ၵမ်းၼႆႉ ဢလွင်းတေမႃးယဝ်ႉ၊ ဢလွင်းၼၼ်ႉ မၼ်းတေပဵၼ် ၵၢမ်ႇၸူၵ်ႈၸိူင်ႉႁိုဝ်ၼႆၵေႃႈ တၵႃႇၶဝ် ပႂ်ႉထွမ်ႇလွႆးလွႆး။ ၼွင်ႉသၢႆသႅင်တြႃး ဢလွင်းတၵ်းမႃးလႄႈ တြႃးၼႄပၢၼ် တီႈဢၼ်လူၺ်ႈလႃႈ တီႈဢၼ်ပေႃးယိၼ်းၵေႃႈ ဝၢင်းတၢင်းၸွမ်းမၢတ်ႈၶွမ်ႇယဝ်ႉ။ ၵမ်းၼႆႉ တြႃးတႃႇၽြႃးပဵၼ်ၸဝ်ႈ တေလႆႈပူႇၸႃႇမဵတ်ႉတႃႇ တၵႃႇၼုမ်ႇထဝ်ႈ မူႇၸဝ်ႈသင်ႇၶႃႇ ၶဝ်လႆႈတွင်းၵႃႇၼႃႇ တေၼႃႇဝႃႈ ပၵ်းသွမ်ႇၵႂၢမ်းၽြႃးႁေႃးယဝ်ႉ။ ႁဝ်းတေတေႃႇတႅင်ႇၶႆႈ တႅင်ႇထမ်ႇမ တေၼႃႇဝူင်းၵႅၼ်ႇၸဝ်ႈ ပၵ်းသွမ်ႇၵႂၢမ်းထမ်း တေပၼ်ပၼ်သႅင်ၶမ်းလႅင် ဢလွင်းၼေႃႇမုၼ်ၶမ်းၵႅၼ်ႇၸဝ်ႈ လူးၵွၼ်ႇ။ ဢလွင်းႁဝ်းၼႆႉ တေလူင်းမႃးယဝ်ႉ လႄႈ တေမႃးၶႆႈၶိူဝ်းမိူင်းလူးၵွၼ်ႇ။ ၼႂ်းၵႃႈသိုဝ်ႈၸိူင်းမိူင်းၶမ်းပႃႇရႃႇၼသီႇၼၼ်ႉ ဝၢၼ်ႈၵေႃႈႁိူင်း မိူင်းၵေႃႈၵျၢၵ်ႈ ၵႃႉၵေႃႈငၢႆႈ ၶၢႆၵေႃႈၶၢတ်ႇ ၵၢတ်ႇၵေႃႈၶိုၼ်း ငိုၼ်းၵေႃႈၼမ် ၶမ်းၵေႃႈလိူင်ႇ ၶုၼ်ပိုင်ႈဝၢၼ်ႈၵေႃႈမိူင်း ၶုၼ်ပိုင်ႈဝၢၼ်ႈၵေႃႈလိူင်ႇ ၶုၼ်ပိုင်ႈမိူင်းၵေႃႈမိူင်း ၵေႃႈလႆႈၵေႃႈၸိူၵ်ႈယူႇၸိူၵ်ႈသဝ်းၸိူၵ်ႈသၢင်ႈ ဝၢၼ်ႈၵေႃႈၵၢင်ႈ ႁိူၼ်းၵေႃႈမႂ်ႇ ႁိူၼ်းယႂ်ႇႁိူၼ်းလဵၵ်ႉလီ ဝၢၼ်ႈၼၼ်ႉမိူင်းၼၼ်ႉ မၼ်းပဵၼ်ယႃႇသၢၵ်ႈၸႂ် ၶဝ်မိူဝ်းယူႇၵေႃႈလီ မိူဝ်းလီၵိူဝ်း ၶဝ်မိူဝ်းမိူင်းမိူဝ်းတဵမ်ႁိူဝ်းတဵမ်လွႆ ဢွၼ်ၵၼ်မႃးသူႇမႃးတဝ်ႈ ၵမ်ႈၽွင်ႈမႃးထဝ်ႈ ၵမ်ႈၽွင်ႈၵေႃႈမႃးၶူဝ်မႃးယူႇမႃးသဝ်း ၵမ်ႈၽွင်ႈမႃးပေႃးလိုမ်းတၢင်းမိူဝ်း ၵူၼ်းႁဝ်းပဵၼ်ၸိူဝ်းပဵၼ်ၸုမ်း မႃးၵႃႉၵေႃႈဢမ်ႇသုမ်း မႃးၶၢႆၵေႃႈၶၢတ်ႇ ၶၢႆၵၢတ်ႇလႆႈၵေႃႈ သိုဝ်ႉငၢႆႈၶၢႆလီ 1 ပီပေႃးတၢၼ်ႇ 1 ဝၼ်းဝႆႉဝႃႈ။ ပေႃးမၼ်းပျေႃႇၼႆ မၼ်းၸဵဝ်းၼႃႇၼႃႇ လိူၼ်ယၢမ်းဝၼ်းပီၼႆႉ မၼ်းၸဵဝ်းၼႃႇ။ ပေႃးမၼ်းပျေႃႇၸႂ်ယဝ်ႉ မၼ်းၸဵဝ်းၼႃႇၼၼ်ႉလႃႇ။ ပႆႇဝႃႈလူးၵႂႃႇၼႃႇၼေႃႈ ႁဝ်းဝႃႈမႃးဢုပ်ႇသၢဝ်ၼႆႉ မႃးဢုပ်ႇသၢဝ်ၼႆႉ ၵႆႇၶၼ်ၼၼ်ႉဝႃႈ ၵႆႇၶၼ်လဵၵ်ႉဝႃႈၼႆ ပေႃးပျေႃႇၼႃႇ ႁဝ်းယင်းဝႃႈလူး ပိူင်ၼႆႉ ဝႃႈၵႆႇၶၼ်မိူင်းလႅင်း မၼ်းပႆႇဝူၼ်ႉလူးၵႂႃႇၼႃႇ ၵႆႇၶၼ်လဵၵ်ႉဝႃႈ ႁဵတ်းၼႆၼႃႇ။ မိူၼ်ၼင်ႇၵူၼ်းၵေႃႈ ၽၢႆႇပႆႇၶၢႆႉပၢင်မႃးၼေႃႈ ၵႆႇၶၼ်မိူင်းလႅင်း မိူင်းလႅင်းႁႃႉမႃး ယင်းဝႃႈၼၼ်လႃႇ။ ပေႃးပျေႃႇၸႂ်ၼႆ တႄႉ ၼၢင်းပဵၼ်ၸဵဝ်းၵမ်းလဵဝ် ဝၢၼ်ႈသႃႇမိူင်းလီဢႃႈ ပိူၼ်ႈမႃးယူႇ 1 ပီတၢၼ်ႇ 1 ဝၼ်းၼႆႉ တၵ်းပျေႃႇလႆႈ မၼ်းၼႃႇ ၼႃႇလႄႈ ၵႃႈႁူဝ် ၼေႃႈ။ ပေႃးတုၵ်ႉၶၶၢၼ်ၸႂ် ပေႃးၶႃႈမႃး ပေႃးထိုင်ၵၢင်ၼႂ် ၶၢၼ်ၸႂ်ၼႃႇ ဢဝ်ၸႂ်ၼၼ်ႉ တႄႉ ငၢႆႈငၢႆႈ 1 ဝၼ်း ပေႃးတၢၼ်ႇ 1 ပီ တၵ်းၶၢၼ်ၸႂ်ၼႃႇ ဢဝ်လႆႈလႄႈ 1 ဝၼ်း ပေႃးတၢၼ်ႇ 1 ပီဝႃႈ။ ပေႃးၵၢၼ်လီၼႆႉ မၼ်းတုၵ်ႉၶတႄႉတႄႉ၊ ပေႃးၵၢၼ်လီၵၢၼ်ယၢဝ်းတႄႉတႄႉ ၼေႃႈ 1 ပီတၢၼ်ႇ 1 ဝၼ်း မၼ်းပျေႃႇၼႃႇ။ ယဝ်ႉ ၼႂ်းမိူင်းပႃႇရႃႇၼသီႇၼႆႉ ႁိူၼ်းၸီႇသၢတ်ႈသိုပ်ႇၼေႃႈ ႁိူၼ်းတိုၵ်းႁိူၼ်းဢုတ်ႇၵေႃႈၼမ်ၼႃႇ ပႃႇၵႃႇၵေႃႈ ယိၼ်းပျေႃႇယိၼ်းမူၼ်ႈတႄႉတႄႉ ၵမ်းၼႆႉ ဝၢႆးၵႃႈမိူင်းပႃႇရႃႇၼသီႇၼၼ်ႉ မၼ်းမီးၵူႈၵေႃႉ မၼ်းပဵၼ်သထေးၵူႈႁိူၼ်းၼႃႇ တေဝႃႈၼင်ႇၵဝ်ႇ ၵၢမ်ႇၽႂ်ၵၢမ်ႇမၼ်း ၵၢမ်ႇၽႂ်ၵၢမ်ႇမၼ်း ၵႃႇမသၵ်ႉၵႃႇ ၵၢမ်ႇထုၵ်ႇလႆႈၶၢမ်ႇၸိူဝ်း ထုၵ်ႇလႆႈပဵၼ်ၸိူဝ်းၵေႃႈ သေၽူႈသေၵၢမ်ႇ လွၵ်ႇၽဝၵၢမ်ႇ ဢၼႃႇမထိၵ ပဵၼ်မႃးၸိူဝ်းၵေႃႈ တေလႆႈၶၢမ်ႇၵႂႃႇၸိူဝ်းၼၼ်ႉ တေလႆႈၸၢင်ႈၵႂႃႇၸိူဝ်းၼၼ်ႉ။ မိူဝ်ႈၼၼ်ႉၼၼ်ႉ သမ်ႉမီးတုၵ်ႉၵတႃႇသွင်ၵေႃႉၽူဝ်မေးဝႃႈ ၼေႃႈ။ တုၵ်ႉၵတႃႇသွင်ၵေႃႉၽူဝ်မေး ႁိူၼ်းယေးၶၢမ်ႇၵေႃႈ ယွၵ်းပွင်ႇႁူဝ် ၽူၼ်မႃးၵေႃႈယမ်း လႅတ်ႇမႃးၵေႃႈထွင်ႇ ပဢွင်ႇလႅၼ်လိၼ်ယဝ်ႉ ဝႆႉတၢင်းၽၢၼ်မိူင်းၵူၼ်း ပေႃးပိူၼ်ႈၵႂႃႇပဵင်းသီပီၼႆႉ ၽႂ်ပဵင်းၶႃၼႆဝႃႈ ပေႃးလွင်ႈၽၢၼ်ၼႆႉ ပေႃးလွင်ႈမီးၼႆႉ ၶႃသမ်ႉပဵင်းပိူၼ်ႈ၊ ပေႃးလွင်ႈၽၢၼ်ၶႃပဵင်းပိူၼ်ႈ၊ ပေႃးလွင်ႈမီးၵေႃႈ ၶႃပဵင်း ပေႃးလွင်ႈၽၢၼ် ပိူၼ်ႈဢမ်ႇပဵင်းၶႃဝႃႈ။ ၶွင်ၶႃၼႆႉ ၽၢၼ်ၸိၵ်းမၼ်းၼေႃႈ မၼ်းၵႄႈ ဝႆႉၵႃႈၽၢၼ်သေတႃႉ ၵမ်းၼႆႉ ၼွၵ်ႈၽၢၼ်ၼႂ်းမီးဝႃႈ ၵမ်းၼႆႉ ၽၢၼ်ၼႆႉ ၼွၵ်ႈမၼ်းသမ်ႉ ၽၢၼ်ၼႂ်းသမ်ႉမီးဝႃႈ ၼႂ်းၸႂ်ၶႃမီးသီႇလဝႃႈ မီးလွင်ႈၵျၢင်ႉ မီးလွင်ႈၵမ် မီးလွင်ႈၸႂ်လမ် မီးလွင်ႈလီ မီးလွင်ႈမျၢတ်ႈ မီးလွင်ႈမေႃလၢတ်ႈ မီးလွင်ႈၶွပ်ႈမျၢတ်ႈ ထႅင်ႈပဵၼ်ၵၼ် မီးလွင်ႈၵႂႃႇတၢင်းလႂ်ပႆတၢင်းလႂ်ၵေႃႈ ပိူၼ်ႈယိုၼ်ႈပိူၼ်ႈပၼ် ပိူၼ်ႈႁၼ်ၼႃႈၶႃၵေႃႈ ပိူၼ်ႈၸၢင်ႈၶႃ ပိူၼ်ႈလႃႇတူဝ်ၶႃ ၸႃႉႁဵတ်းၵူႈသေသေ ၼေႃႈ။ ၵေႃႈၸိုဝ်ႈၽူဝ်ပေႃး ပိူၼ်ႈတၢင်ႇဝႃႈ ၶိင်းသီႇလဝႃႇ ၼၢႆးသီႇလဝႃႇ ၸိုဝ်ႈၶႃၵေႃႈ ၶႃပဵၼ်တုၵ်ႉၵတႃႇလႄႈ ၽၢၼ်ၽိတ်းႁဵတ်းၵႂၢမ်း ယူႇပႃႇႁွင်ႇဝဵင်းၼၼ်ႉယဝ်ႉ။ ၵမ်းၼႆႉ ယူႇပႃႇႁွင်ႇဝဵင်း လဵၼ်ႇလိၼ်ဝဵင်း ၼႃႈပႃႇဝဵင်း ၽၢႆႇႁွင်ႇ ၽၢၼ်ၼႃႈပူၼ်ႉ သီႇတီႈႁိူၼ်းၶွင်ၵူၼ်းထၢၼ်ႈ ပေႃးယၢမ်းၽၢၼ်ငိုၼ်းၽၢၼ်ၶမ်း ၽၢၼ်ၶူဝ်းၽၢၼ်လဵၼ်း ၽၢၼ်မေႃႈၽၢၼ်ၵဵင်း ဝႃႈ တီႈႁဝ်းၽၢၼ်ၵဵင်းလႃႇၼႆ ၵႂႃႇမႆႉလၵ်းမႃးပၵ်းသၢမ် ဢၼ်ၼႆႉ တင်ႈၵိၼ်လီလီၼေႃႈဝႃႈၼႃႇ။ ယင်းၸၢင်ႈမီးၵဵင်းလဵၵ်းၵဵင်းပိူၼ်ႈလူးၵွၼ်ႇဝႃႈ ပေႃးလွင်ႈၽၢၼ်ဢၼ်ၼႆႉတႄႉ ဢူဝ်း တုၵ်ႉၶ ဝႆႉၵႃႈၶႃၼႆႉ ၵူၼ်းၸႂ်သိုဝ်ႈၸႂ်ယူၺ်းယဝ်ႉ ၵမ်းၼႆႉ မိူဝ်ႈၼင်ႇၼင်ႇၼၼ်ႉ သမ်ႉၽႃႇသၢၵ်ႈၵွင်း ဢလွင်းမိူဝ်းသဝ်းမိူင်းတုၵ်ႉသီႇတႃႇ ပီပွင်းၵေႃႈႁိုင်ၼႃႇ လႆႈယူႇၼႃႈတၢင်း 9990 ပီယဝ်ႉယဝ်ႉ။ မုၼ်လီၸေႇသဵင်ႈယဝ်ႉ မုၼ်လီၸေႇသဵင်ႈယဝ်ႉ ၵမ်းၼႆႉ တူၺ်းငဝ်းၶူဝ်းၵေႃႈဝၢဝ်း တူၺ်းငဝ်းႁေႃၵေႃႈလမ်မႃး တူၺ်းငဝ်းႁေႃၵေႃႈၺူဝ်း တူၺ်းငဝ်းၶူဝ်းၵေႃႈလမ်မႃး ဢၼ်လႂ်ၵေႃႈ ၶႂ်ႈႁဵၼ်းသၢပ်ႇပဵၼ်သႃႇမႃး မႃးဝူၼ်ႉတူၺ်း ပလၢင်ႇမႃးယူႇထၢင်ႇမိူင်းၽီ ၵၢမ်ႇတၢင်းလီ ၸဝ်ႈၵဝ်ႇတေသဵင်ႈယဝ်ႉ။ လိူဝ်သေၼၼ်ႉၵေႃႈ တႃႇတေပဵၼ်ၽြႃးၵေႃႈ ငၢႆႈငၢႆႈ လူဝ်ႇႁဵတ်းထႃႈပႃႇရမီႇထႅင်ႈယဝ်ႉ ၼႆလႄႈ ၵမ်းၼႆႉ ဢ ဢၼ်သင်ႇၶႃႇသၢၵ်ႈၵႃႈလွင်ႈႁဝ်း ၶွင်ဢဝ်ၼၢင်းၶဝ်တင်းသီႈယဝ်ႉ မႃးလၢတ်ႈလွင်ႈပွင်ႇတၢင်းဝႃႈၼၢင်းၶဝ် ၼႆၼေႃႈ။ ဝႃႈၵႃႈတူဝ်ၵဝ်ႇတူဝ်ၵူမ်ႇလဝ်ႈၼွၼ်း ပီႈသူ ပီႈလႆႈမိူဝ်းထၢင်ႇမိူဝ်းသၢင်ႈမိူင်း ၵေႃႈလႆႈၽိတ်ႈထပႃႇရမီႇယဝ်ႉ။ ပီႈလႆႈမိူဝ်းတႄႇပဵၼ်လုၵ်ႈၼၢႆးသီႇလဝႃႇ ပိုၼ်ႉၸေးၵၢင်ႇ ပႃႇရၼႃႇသီႇႁူဝ်ဝဵင်းယဝ်ႉ။ တဝ်ႈၵေႃႈတေတဝ်ႈၼႃႇ ဝႃႈၵႃႈၼုမ်ႇသႅင် ပေႃႈႁၵ်ႉၵေႃႈႁၵ်ႉၵၼ် ၼႆၼေႃႈ ပေႃႈထိုင်ပေႃးၵႂႃႇထိုင်ပၢႆ ၵမ်းၼႆႉ ပၢၼ်ၽီပျွင်းလႄႈ ၵႅၼ်ႇၸပ်းတၢႆလႄႈ တေၵႂႃႇပဵၼ်ၵူၼ်းလုၵ်ႈၵႂႃႇၵၼ်ဢၢင်ႈၼႃႇ ၼႆလႄႈ လၢတ်ႈၵၼ်မေးမၼ်း မေးမၼ်း ၵူႈၸိူဝ်ႉၵူႈၼၢင်း သဵင်ႁၢင်ႈၵေႃႈမေႃဢေႇဢေႇ တေဝႃႈပၢင်ဝႆႉၵေႃႈ ပႃႇရမီႇဢိၼ်းၸၢင်ႇၵေႃႈ မီးထႅင်ႈယဝ်ႉ ၼႆလႄႈဝႃႈ မေးငဝ်ႈမၼ်းၸဝ်ႈၼၼ်ႉ ၸင်ႇဝႃႈ ပီႈဢိူၺ်း ၼႆဝႃႈ ပီႈႁဝ်းၵႂႃႇၵေႃႈၼၢင်းၽၢႆႇ ပီႈပၢႆႈၵေႃႈၼၢင်းၸွမ်းယဝ်ႉ ၶိင်ႇပႆႇၵေႃႈမႆႈႁွမ်း မဵဝ်းပိူၼ်ႈၸွမ်းလႆႈၵိုတ်းၵၼ်။ ပေႃးတေဝႆႉႁဝ်းၶႃႈယူႇႁဵတ်းၼၼ် တႅၼ်းၸဝ်ႈမုၼ် သိူဝ်းပေႃးပိမ်ႇပၼ်ၶႃႈၼႃႇ မိူဝ်းပီႈၵေႃႈ ပဵၼ်လႆႈမိူဝ်းၶႃႈ ၼႆလႄႈ ၼေႃႈ ဢၼ်ဝႃႈၵူမ်ႈလႆႈမႃးတႄႇ ပရိသတ်ႈတီႈလႂ်မၼ်း ၶႂ်ႈတဝ်ႈၵေႃႈတဝ်ႈလႃႈ ပေႃးပဵၼ်ၼမ်ႉယၢပ်ႇၵူမ်ႈတဝ်ႈ တေႃႇၵၼ်ပေႃးထဝ်ႈပၢၼ်ၼိုင်ႈ ပေႃးဝႃႈၵေႃႉၼိုင်ႈမီးငိုၼ်းလႄႈ ၵေႃႉၼိုင်ႈမီးငိုၼ်း ႁဝ်းၵိူဝ်ႇၵၼ်လႆႈလႃႈ ႁဝ်းတေမိူဝ်းတေၵိူတ်ႇ တႄႇပဵၼ်လုၵ်ႈၵူၼ်းၽၢၼ် ၶဝ်ႈသၢၼ်ယွၼ်းၵိၼ်ပီႈၼွင်ႉၼၼ်ႉယဝ်ႉ။ ဢၼ်ႁဝ်းတေတႃႇတေသႂ်ႇတွင်ႉၵေႃႈ ပေႃးမီးဢႃႈ ပေႃးသူသမ်ႉၵႂႃႇတႄႇတီႈဢၼ်မၢၵ်ႈမီးလီ ပဵၼ်ၵႃႈယႂ်ႇၶႅၼ်းၶႃႈ ၽူမ်ႇပၼ်ႁဝ်း ဢၢႆႈတုၵ်ႉၵတႃႇဢိတ်းလႃႈၼႃႈ ဝႃႈၼႆလႄႈ လူင်းမႃးယဝ်ႉ ၵမ်းၼႆႉၼေႃႈ။ ပေႃးဝႃႈလူင်းမႃးယဝ်ႉ ပေႃးၼႆၵေႃႈ ဢတႃႇၶၢၼ်ႇၶိုၼ်းၼၼ်ႉ ဢၼ်ပဵၼ်ၼၢႆးသီႇတဝႃႇၼၼ်ႉ ၸွင်ႇၼွၼ်းၽၼ်ႁၼ်လိူၼ်ၼွၼ်း လုၵ်ႈၼိုင်ႈမႃးတူၵ်းၶဝ်ႈႁူဝ်မၼ်းတႄႉယဝ်ႉ ၵမ်းၼႆႉ ပေႃးဝႃႈမႃးတူၵ်းၶဝ်ႈႁူဝ်မၼ်းယဝ်ႉၼႆၵေႃႈ မိူင်းၵေႃႈႁႃလႅင်းမႃး မၼ်းၵေႃႈတူၵ်းၸႂ်လႄႈ တိုၼ်ႇမိုၼ်းတႃမႃးဝႃႈ ၶဝ်တူၵ်းၸႂ်လိူၼ်ၽၼ်ၼၼ်ႉၼႆႉ မႃးတူၵ်းၶဝ်ႈႁူဝ်ၶဝ်ႈၵုင်ႇ ၶဝ်ၵေႃႈႁႄႉလႅင်းၵႂႃႇ ႁိုဝ်ၵႂႃႇလႅင်းၵႂႃႇ တင်းႁိူၼ်းၶဝ်ၼႆႉ ၼႆ ႁူဝ်မၼ်းတႄႉ ပႆႇႁူႉတူဝ်ၼေႃႈ ဢဝ်ႁူဝ်ၼွၼ်းမွၼ်ၼွၼ်းၶူၼ်ၶူဝ်း ၶူဝ်းၵၼ်ၼႆႉ မေးမၼ်းၼေႃႈ ဢီးယဝ်ႉဢီးတွင်ႉႁူဝ်မၼ်း ဢီးတူဝ်ဢီးႁၢင်ႈမၼ်းၼေႃႈ ၶီႈၼႆႉ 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 သူၵေႃႈတိုၼ်ႇႁဵတ်းၵေႃႈႁႃႉဝႃႈ ၵမ်းပျေႃႇၵူၼ်းၽၢၼ်ၼႆႉ မီးၵိၼ်ၶဝ်ႈဢၢႆႈၼွၼ်းဝႆႉ။ ၶဝ်လူဝ်ႇလၢတ်ႈၵႄႈသူ ယဝ်ႉဝႃႈၼႆ သူၶႂ်ႈဝႃႈ လူဝ်ႇလၢတ်ႈ မေႃမိူင်းလႅင်း ပႆႇလၢတ်ႈၼႆႁိုဝ်လႃႇ။ ၶဝ်ၶႂ်ႈလၢတ်ႈတႃႉ ၶႂ်ႈလၢတ်ႈၵေႃႈလၢတ်ႈလႄႈ တႃႇၼွၼ်းၵေႃႈ ပေႃးတေပီႈၼႆ ယဝ်ႉလႃႇ။ ၽၼ်ၼၼ်ႉ လိူၼ်လူင်းမႃးတူၵ်းၵႂႃႇၵူႈႁဝ်းၼႆႉ ပေႃးလႅင်းဢႃႈ သဵင်ႈမႃးၵႃႈၼႆႉ သူၶႂ်ႈႁူႉ။ သူပႄႉၵူႈၼၼ်ႉ လမ်းလမ်းၽၼ် သူဢၼ်ၼၼ်ႉ လိူၼ်မႃးတူၵ်း ပေႃးလႅင်းဢႃႈ သဵင်ႈ ဝႃႈ။ ၶဝ်ၽၼ်ၵေႃႈ မၼ်းႁၼ်ဝႆႉ သူၵေႃႈ ၵွပ်ႈပိူဝ်ႈဝႃႈ တူဝ်သူႁၼ် ၸဝ်ႈပဵၼ်ၽၼ် သူႁၼ်ဝႆႉ လူဝ်ႇၽၼ်ၵေႃႈ ၽၼ်ပႃးလိူၼ်ၼၼ်ႉလႄႈ ၵေႃႈလႄႈၵႃႈၼႆႉၼႃႇ။ ဢလူဝ်း ဢၢႆႈ ၼႆႉၵေႃႈ ယၢပ်ႇတႄႉၼေႃႈ ဢီႈတႃႇၵေႃႈ တႃႇလွၼ်ႉပၢႆႈသိင်ႇၼႆႉ ၸဝ်ႈၼၼ်ႉလႄႈၼႆႉ ၶိုၼ်းၵေႃႈ ၶိုၼ်းမႃးၼေႃႈ မၼ်းၵေႃႈ ယုမ်ႇၵႂၢမ်းဝႃႈ ဢမ်ႇယုမ်ႇၵႂၢမ်းဝႃႈ လုၵ်ႉမႃးၵိၼ်ၶဝ်ႈမႆႈ ၶိုၼ်းမႃးထၢမ်တူၺ်းမေးဝႃႈ ဢႃႈ ၸဝ်ႈဢိူၺ်း မိူဝ်ႈၶိုၼ်း မိူဝ်ႈၸဝ်ႉၵႆႈၼႆႉ ဢၼ်ဝႃႈသူလႆႈၽၼၼ်လိူၼ်တူၵ်းၵႂႃႇပုင်သူၼၼ်ႉ မၼ်းပဵၼ်လိူၼ်သင်ဢႃႈ။ လိူၼ်လိူဝ်ၶႃႈ ၵွင်ႈၵၢင်ႇၵႃႈႁၢဝ် ၶႃႈသူလူဝ်ႇလႆႈလႅင်းႁိုဝ် သိင်ႇၼၼ်ႉ။ ဢေႃႈ ပဵၼ်လိူၼ်ၸဵင်ဢႃႈ လိူၼ်ၵမ်ဢႃႈ ဝႃႈ လိူၼ်သၢမ်ဢႃႈ လိူၼ်သီႇဢႃႈ တူၵ်းလႄႈဝႃႈ ပီႈၼၢင်းၵေႃႈ ႁဝ်းႁူႉၵဝ်လႃႈ သူဝႃႈ ၵေႃႈႁဝ်းၽၼၼ် ဢၼ်ပဵၼ်လုၵ်ႈလိူၼ်မၼ်းတူၵ်းမႃးဝႆႉ။ ဢေႃႈ ပေႃးဝႃႈၼၼ်ၵေႃႈ ၸႂ်ႈၵႃႈ မၼ်းၵေႃႈ ပႂ်ႉတူၺ်းယူႇ တင်းဝၼ်း မၼ်းဝႃႈ ပႂ်ႉ လဵဝ်တႄႉ တူၵ်းတႄႉၼႆၵေႃႈ ၵဝ်ပႂ်ႉတူၺ်းၶမ်ႈၸုၼ်ႉဝႃႈ ၼႆၼၼ်ႉ ၸႂ်မၼ်းၼႃႇၼေႃႈ။ ပေႃးၵၢင်ၶမ်ႈမႃး မၼ်းၵေႃႈပႂ်ႉ ၵႃႈၵၢင်ၸႃႉ ႁိုင်ၼႃႈတိုၵ်ႉယူႇ ၵူဝ်ယၢင်ႈပႂ်ႉယၢင်ႈ တူၵ်းၼိူဝ်ၼေႃႈ ပေႃးၵၢင်ၵၢင်ႁၢဝ် ဢၼ်ၶၢဝ်ဢွၵ်ႇမႃး သိုပ်ႇတင်းၼေႃႈ တင်းဢွၵ်ႇမႃးပဵၼ်လိူၼ်ဝႆႉၼေႃႈ။ ၼႆၼႆႉ ဢွၵ်ႇမႃးၵၢင်ၸႃႉလူး မီးၵေႃႈလူတ်ႉၵေႃႈဢွၵ်ႇမႃးလႄႈၸႃႉ သူတေႁူႉဝႃႈ သူလိူၼ်တူၵ်း သူဝႃႈၼၼ် ဢွၵ်ႇမႃးႁူလွႆၼၼ်ႉၼေႃႈ တူၵ်းၵႃႈလႂ်ၵွၼ်ႇ။ ႁဝ်းၶၼၢတ်ႈမၼ်းတူၵ်းၼႆႉ ၼၼ်ႉၼႃႇ ၶၼ်တူၵ်းမၼ်းၵေႃႈ ဢမ်ႇႁၼ်ၸွမ်းသူၼႃႇ သူမႃးဢီးႁဝ်းယဝ်ႉလႃႈ။ ၵေႃႈဝႃႈၼၼ်ႉၼႃႇ တၢင်းၼၼ်ႉၵေႃႈ ႁၢႆသေလၢႆၸႃႉ ၶိုၼ်းၵႆလႆႈ ၼၼ်ႉ လိူၼ်တူၵ်း တႄႉႁဝ်းလူး။ ၵေႃႈၼႆၵေႃႈ ၸဝ်ႈၵဝ်ႇလိူဝ်ၵူဝ်ၼေႃႈ ၶိုၼ်းၶဝ်ႈႁၼ်လႆႈ ႁိုဝ်မိူဝ်ႈယၢမ်း ဢမ်ႇလႆႈၵူၺ်းယူႇ ၵမ်းၼၼ်ႉ ယႃႇ ႁိုင်ၼၼ်ႉ ဢဝ်မေးမၼ်း ဢဝ်မႃးၼႆလႄႈ ၵမ်းၼႆႉ ဢဝ်ၸပ်းတွင်ႉပႃးတူဝ်ဝႆႉဢဝ်ၼၼ်ႉၼေႃႈ။ ပေႃးၸပ်းတွင်ႉပႃးတူဝ်ၵႆႇယဝ်ႉၼႆၵေႃႈလႆႈ ၼၢႆးၵေႃႈ တူၵ်းၸႂ်လႆႈ တိုၼ်ႇတဵၼ်းလၢတ်ႈထိုင်ၽူဝ်မၼ်းၼႆၵေႃႈ ဢမ်ႇၸႂ်ႈ ႁိုဝ် တေၵႃႈလႆႈလၢတ်ႈၼႆၼေႃႈ။ တေဝႃႈလၢတ်ႈၼႆၵေႃႈ သမ်ႉပေႃးၵိၼ်လႅဝ်းထဝ်ႈၶိင်း ၵၢၼ်ၼၢင်းယိင်းႁႅင်းလႅမ်ပူၼ်ႉၼႆႉ ဢသၢၵ်ႈ 40 မၼ်းၼႃႇ 50 ပူၼ်ႉ တေလႆႈၸႂ်တိုၵ်ႉမႃး ၸပ်းတွင်ႉပႃးတူဝ်ၼႆႉ တီႈလီၵူဝ်ၼေႃႈ ၼေႃႈ ၼႆလႄႈ ၵႃႈမၼ်းၼႃႇ တွႆႇတွႆႇ ႁူဝ်ၶဝ်ႇၶူဝ်ၼႃႇမႆႈ ယင်းဢႃႈ တွႆႇဢဝ်ယင်းဢႃႈ ၵေႃႈသူႁူႉဢႃႈ ႁူႉယင်း ႁဝ်းၼႆႉ ႁဝ်းယူႇလၢႆ သူၶႂ်ႈႁူႉၼႆ။ ၵုမ်ႇယူႇလၢႆ ၽႂ်ၸႂ်ႉသူမႃးတွႆႇႁူဝ်ၶဝ်ႁဝ်းယဝ်ႉလႃႈ။ ဢၼ်ႁဝ်းယူႇလၢႆၼႆႉ သူႁၼ်တၢင်းၼွၵ်ႈမၼ်းၵေႃႈ သူႁၼ်တၢင်းၼႂ်း။ ႁဝ်းယူႇလၢႆၵေႃႉတၢင်းၼႂ်းၼႆႉ ၼင်ႇၵေႃႈ ပူၼ်ႉၼႃႈႁႂ်ႈတႃၵၢၼ်ၼႃႇ၊ ႁဝ်းၽၢၼ်ၵေႃႈ ပူၼ်ႉၵၢၼ်တႃၵၢၼ်ႁဝ်း ယႃႇယွၼ်းၼႃႇ ၵေႃႈယွၼ်းၼႃႇ။ ၵူၼ်းမၢၵ်ႈၵူၼ်းမီးၵေႃႈ ပူၼ်ႉလွင်ႈႁႃၵႃႉႁႃၶၢႆ၊ ၵူၼ်းယူႇလၢႆတၢင်းၼႂ်း မီးသူၶႂ်ႈဝႃႈ ႁႂ်ႈယူႇလၢႆတၢင်းၼွၵ်ႈ ႁႂ်ႈပိူၼ်ႈႁၼ်ႁဝ်း၊ ႁဝ်းယူႇလၢႆတၢင်းၼႂ်းၵေႃႈ တိုၵ်ႉႁႃၵူၼ်းလႆႈယွၼ်းလႆႈ လႆႈၵူၼ်းလႆႈၶႂ်ႈလႆႈ။ ၸႂ်ႈတႄႉၸႂ်ႈၼၼ်ၼႃႇ ဢၼ်ၼၼ်ႉတႄႉ သူဝႃႈ ဝႆႉၵၢၼ်ႁဝ်းဢႃႈ ယူႇလၢႆတၢင်းၼႂ်းၼႆႉ ႁဝ်းၼႆႉ တူဝ်ႁဝ်းၶၢဝ် ပဵၼ်ၶူမ်းဢႃႈ ပဵၼ်ၶူမ်းယင်းဝႃႈဢမ်ႇသႃႇလႃႇ။ ဢေႃႈ မႃးဢၢၼ်ႇမႃးတဵမ်ၸႂ်ယူႇၼႃႇ မဵဝ်းၵၢၼ်ၼၢင်းယိင်းႁိုဝ် ၼႆၼႆႉ ၵူၼ်းၼၼ်ႉၼႆႉ ပေႃးမႃးၼႆႉ ပေႃးပျေႃႇၵႂႃႇတူၺ်း သူၶႂ်ႈဝႃႈ ၸႂ်ႈတႄႉၸႂ်ႈ သူဝႃႈ မိူဝ်ႈဢသၢၵ်ႈၶဝ် 20 ပၢႆ ၵႃႈဢိင်တၢႆလႃႈ ဢိင်ၶဝ်မၼ်း ဢိင်မီးလုၵ်ႈ ၵမ်းၼႆႉ ဢသၢၵ်ႈၶဝ် 40 မိူဝ်းၼႃႈ 50 ၵေႃႈတေလႆႈဢႃႈ သမ်ႉမႃးၸပ်းတွင်ႉပႃးတူဝ် ၼႆႉ ႁဝ်းႁၢႆပိူၼ်ႈ မၼ်းမီးၽူဝ်ႁိုဝ် မီးလၢႆပိူၼ်ႈ မီးၽူဝ်ၵေႃႈလၢႆ မိူၼ်ၼင်ႇၵမ်ႁဝ်းမီးၼၼ်ႉၼႃႇ ၶဝ်ႈမႃးႁႃမီးမၼ်းယၢပ်ႇႁဝ်း ယၢပ်ႇမိူၼ်ၵၼ်ယဝ်ႉ ပေႃးလွင်ႈယၢပ်ႇၵေႃႈ ယွၼ်ႉယၢပ်ႇ ၵူၼ်းယွၼ်ႉလၢင်း ယၢပ်ႇယဝ်ႉၵေႃႈ ၸၢင်ႈဝႆႉၸၢင်ႈဝၢင်း မိူၼ်ၵၼ်မူတ်းယဝ်ႉ သူၶႂ်ႈ ယူႇဝႃႈၼႆ မၼ်းၸၢင်ႈဢဝ်ဝၼ်းၵိူတ်ႇဢွၵ်ႇမႃးၼၼ်ႉ တေႃႇပေႃးယၢပ်ႇပေႃးမေႃၵၢမ်ႇမေႃၽႂ်ၼႆ လႆႈလုၵ်ႈလၢၼ်ၵူႈၵေႃႉယဝ်ႉ ၸၢင်ႈဢဝ်ၸႂ်မိူဝ်ႈၵိူတ်ႇၼႂ်းတွင်ႉ ၸႂ်မိူဝ်ႈၼၼ်ႉ မီးၼႂ်းတွင်ႉဢွၵ်ႇမႃးၼၼ်ႉ ၸႂ်မိူဝ်ႈတိုၵ်ႉပဵၼ်ၼႂ်းတွင်ႉ သူတေလႆႈပႃးတေႃႇပေႃးၵိူတ်ႇၼၼ်ႉယဝ်ႉ မၼ်းမိူၼ်ၵၼ်ယဝ်ႉ။ မိူဝ်ႈၼုမ်ႇၵေႃႈယဝ်ႉ မိူဝ်ႈထဝ်ႈၵေႃႈယဝ်ႉ ဢၼ်ၼႆႉမၼ်းမိူၼ်ၵၼ်သဵင်ႈသဵင်ႈ ဢမ်ႇလႆႈဝႃႈ မိူဝ်ႈၼၼ်ႉမိူဝ်ႈၼုမ်ႇၵျေႃႇ မိူဝ်ႈထဝ်ႈၵျေႃႇ လႆႈဝႆႉၼႆၼႆႉ ၸႂ်ႈတႄႉၸႂ်ႈ သူဝႃႈ သင်ႁဝ်းမိူဝ်ႈႁဝ်းၼုမ်ႇႁဝ်းၵမ်ၼႆႉ မၢင်ၵေႃႉၵေႃႈ ႁူႉၸၵ်းတေႃႇပႃးတူဝ်ၼႆႉၵေႃႈ မၼ်းမႃးၼႆႉၵေႃႈ ပီႈပႃႈၸၢၼ်းၵေႃႈ ပိူၼ်ႈယၢမ်ႈၵုမ်ၵွင်ႇ ၼွင်ႉပႃႈႁွင်ႇၵေႃႈ ပိူၼ်ႈယၢမ်ႈၵုမ်မၼ်း ဢၼ်ၼၼ်ႉပိူၼ်ႈၵေႃႈၵိူတ်ႇ ႁဝ်းၵေႃႈၵိူတ်ႇၼႆၵေႃႈ ၸၢႆးဢိူၺ်း ၶဝ်ဢဝ်လုၵ်ႈၶဝ်ဢၼ်ၼႆႉၵၼ်ၼႆႉ ၵဵဝ်ႇဢိတ်းၼေႃႈ ဝႃႈ ၵမ်းၼႆႉ ဢဝ်ၶဝ်ႈမႃးၼႆႉ ပႃးလုၵ်ႈဢၼ်ၼႆႉ ပိူၼ်ႈယၢမ်ႈလႄႈ ၼႆႉပိူၼ်ႈယၢမ်ႈ ၵေႃႈၵဵဝ်ႇလႄႈ ၶွင်ပိူၼ်ႈမႃးၵေႃႈ ၵေႃႈႁဝ်းၼေႃႈ ၵေႃႈၼၼ်ႉ မႃးတူၺ်းၵေႃႈႁဝ်း လႄႈ ဢဝ်ၵေႃႈမီး ပႆႇလႆႈၵေႃႈလႆႈ ၼၢႆးၵေႃႈ မၢၼ်ႇ ၵေႃႈလႆႈ ႁႃႈ 2 လိူၼ် 3 လိူၼ် 4 လိူၼ် ႁိုဝ် ၵူႈၵေႃႈဝႃႈ ႁႃ သူႇ ႁူၵ်း လႆႈမႃး 8 လိူၼ် 10 ၶဝ်ႈ 9 လိူၼ် 10 ဝၢတ်ႇ ဝၢတ်ႇ သိုဝ်ႉလိူၼ်သီႇ ၸဝ်ႈၵႂၢမ်းယဝ်ႉ ၼၢႆးလူင် ၸွင်ႇလႆႈၽႃႇမႃးၵၢင်ႈလႃႈ ၵႅၼ်ႇမီးၸွမ်းလုၵ်ႈဢွၼ်ႇၵေႃႉၼိုင်ႈမႃးယဝ်ႉလႄႈ မီးမႃးတႄႉၼေႃႈ။ ၼႃႈမိူင်းပီႈယၢင်းၼႃႈၵႆႇၼႆႉ ဢၼ်ၼႆႉ ဢၼ်ၼႃႈမႄႈၼႆႉ ဢၼ်ပဵၼ်လွင်ႈၵေႃႇၸဝ်ႈသင်ႇၽႃႇလႄႈၵေႃႈ ပရိၵၼ်ႇတီႈၵိူတ်ႇမႃး ၵၢင်တွင်ႉႁွင်ႈသႆႈ ဢမ်ႇဝႆႉဢမ်ႇပူႇ ၵိူတ်ႇမႃးၵေႃႈ ၼၢႆးထဝ်ႈၵေႃႈ ယူႇသၢမ်ၵျေႃႇသိူဝ်းၸႂ်ၼေႃႈ ပဵၼ်ၵၢင်ၼႂ်ယဝ်ႉ။ ၵမ်းၼႆႉ ၸိုင်ၸဝ်ႈၵေႃႈ ၶတ်းၸႂ်ၸူးၸႃးလူင်းလၢႆးလႄႈ ၸူးၸႃးလူင်းလၢႆးလႄႈမႃး ဢႃႇၵၼ်ႇမႄႈမၼ်းယဝ်ႉ ၸဵမ်ႁဵတ်းတီႈၶိုၼ်ႈတီႈၽႆးလႄႈ ဢေႃႈ ၶိုၼ်းဢွၼ်ႇၽႆး ၶိုၼ်းဢွၼ်ႇၵေႃႈ ၵၢင်ၼေႃႈ ယူႇလူၺ်ႈၵၼ် ၵိၼ်လူၺ်ႈၵၼ် လႆႈလိူၼ်ၼိုင်ႈမႃးၼႆႉၵေႃႈ ယႃႉတီႈၽႆးမႂ်ႇလႄႈ ၵမ်းၼႆႉ တေမႃးသႂ်ႇပၼ်ၸိုဝ်ႈပၼ်သိင်ႇ လုၵ်ႈၸၢႆးဢွၼ်ႇသွင်ၶႃၼၼ်ႉယဝ်ႉ။ ၵမ်းၼႆႉ တေမႃးသႂ်ႇပၼ်လုၵ်ႈၸၢႆးဝႃႈလႄႈ တုၵ်ႉၶသီႇလဝႃႇ သမ်ႉမႃးၼႆဝႃႈ ၵမ်းၼႆႉ တုၵ်ႉၶသီႇလဝႃႇ ဝႃႈၼႆၵေႃႈ လႆႈၸပ်းၸိုဝ်ႈၸိုဝ်ႈၼႆၼၼ်ႉၼေႃႈ။ ၸိူင်ႉၼၼ်ယဝ်ႉ ဢလွင်းသမ်ႇၽႃႉ သုၶ တုၵ်ႉၶသီႇလဝႃႇ ယႂ်ႇမႃး ယႂ်ႇမႃး ၵမ်းၼႆႉ ယႂ်ႇမႃး ယႂ်ႇမႃး တႄႉတႄႉ ၸူဝ်ႈမၼ်းၸဝ်ႈယႂ်ႇမႃးၼႆႉၵေႃႈ ပေႃးတုၵ်ႉၶၵႃႈႁိုဝ်ၵေႃႈ ၵႂႃႇယွၼ်းၵၼ် ယႃႇၵႂႃႇယွၼ်းၵိၼ်ပီႈၵိၼ်ၼွင်ႉၵေႃႈ ပိူၼ်ႈပေႃးပွင်ႇမၼ်းၼႃႇ ၵူႈပွၵ်ႈၵူႈၽဝ်ႇဢႃႈ။ ၸွမ်းသူၵႆႉၵႂႃႇဝႆႉ ပိူၼ်ႈယင်းဝႃႈ ဢဝ်လုၵ်ႈသူမႃးၼႄႁဝ်းလႄႈ ႁဝ်းတေပၼ်ၶူဝ်း ႁဝ်းတေပၼ်ၶဝ်ႈ ႁဝ်းတေပၼ်မဵဝ်းၼႆႉမဵဝ်းၼၼ်ႉ ၼႆ ပေႃးဝႃႈမီးဢွၵ်ႇမႃးၵေႃႈ ပႃးဝူၼ်ႉၵၼ်ၼႆၵေႃႈ ဢဝ်လႄႈပီႈလႄႈၼွင်ႉ တၢင်ႇႁိူၼ်းတၢင်ႇယေးၼႆၵေႃႈ ပိူၼ်ႈမီးၶဝ်ႈလီၶၢဝ်းပၢၼ်ၵေႃႈ ပိူၼ်ႈပၼ် ပိူၼ်ႈပၼ်လုၵ်ႈႁဵမ်ၵႃး ပၼ်ပႃးပေႃႈပႃးမႄႈၵေႃႈ လႆႈၵိၼ် ၸွမ်းလုၵ်ႈ ယွၼ်ႉၸွမ်းလုၵ်ႈဢွၼ်ႇၵႂႃႇၼႆၵေႃႈ ပိူၼ်ႈၶႂ်ႈၼႃႈဢၼ်တႃလုၵ်ႈဢွၼ်ႇ ႁၼ်မၼ်းၼမ်ႁၢင်ႈလီၼႃႇၵေႃႈ ၼေႃႈ တုၵ်ႉၶသီႇလဝႃႇၼႆႉ ယႂ်ႇမႃး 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 ၵမ်းၼႆႉ ဢသၢၵ်ႈလႆႈမႃး 2 ၶူပ်ႇ 3 ပီ ႁၢင်ႈလီတွၼ်းၵႄႈၼေႃႈ ႁၢင်ႈလီတွၼ်းၵႄႈ တီႈလီၼႄမဝ်ႇပွၵ်ႈ ၵုသူဝ်ႇပႃႇရမီႇၸဝ်ႈ လွၵ်ႇပဵၼ်မႃးယဝ်ႉ။ ဢသၢၵ်ႈ 3 ၶူပ်ႇ 4 ပီ တႄႉၼင်ႇဝႃႈ 5 ပီ ၵႅၼ်ႇတူၵ်းထွင်ႇ ဝႆႉၶုၼ်လီ လမ်းမႃး ဢလွင်းၼုမ်ႇၼူၼ်း ၶွင်ယႂ်ႇ ႁူႉလူၺ်ႈၵူႈလူၺ်ႈ မႄႈမႃးယဝ်ႉၼႆ ယႂ်ႇၸွမ်းၵူႈၸွမ်းမႄႈမႃး တိၵ်းတိၵ်း ၵမ်းၼႆႉ ဢသၢၵ်ႈ 5 ပီ 6 ပီမႃး 7 ပီ 7 ပီမႃး ဢဝ်လႆႈ ပေႃးလႆႈ 7 ပီမႃးယဝ်ႉၼႆ ၶႃၽူဝ်မေးၼၼ်ႉ ဝႃႈၵိၼ်လဝ်ႈထဝ်ႈ ၶိင်းမႃး တေႃႇတေႃႇတၢၼ်ႇတၢၼ်ႇ ၵမ်းၼႆႉ ၺၢၼ်ႇၵေႃႈမီး ပတိၽၢၼ်ႇၵေႃႈမီး ပိင်ႇၺႃႇၵေႃႈမီး ဢုၵ်ႉၸႃႇၵေႃႈမီး သမ်ႉတေမီးလုၵ်ႈမီးလၢင်း တေဝၢင်းဝႆႉပၼ်ၼႆ တေဢဝ်သင်ဝႆႉပၼ်ၼေႃႈ ၼေႃႈ။ ၼႆလႄႈ ၵမ်းၼႆႉ ဢုတ်ႉၸႃႇၽၼ်ႇတႃႇ မီးၸေႈမဵဝ်း ၶူဝ်းၵေႃႈ ပေႃးလႆႈယွၼ်းပီႈယွၼ်းၼွင်ႉ ၶဝ်ႈသၢၼ်ၶဝ်ႈၵိူၵ်ႇၵေႃႈ ပေႃးလႆႈယွၼ်းပီႈယွၼ်းၼွင်ႉ ပဵၼ်ဢၼ်ၽၢၼ်ၶၢၼ်ၸႂ်ၼႃႇၼေႃႈ။ ဢမ်ႇၸႂ်ႈ လႃႈလႃႈ ၵမ်းၼႆႉ ႁႃးတီႈၵၼ် တီႈ လုၵ်ႈၸၢႆးဢၼ်ၼႆႉ ဝႃႈတၢႆၵႂႃႇ တေမီးယႂ်ႇသင် ဢၢပ်ႈပၼ် ယၢင်ႇပၼ်ႁဝ်း ပေႃးၵုမ်းၵပ်းၸပ်းဝႆႉဝႃႈ မၢၵ်ႇတႃပေႃႈမႄႈႁဝ်းပၼ်ဝႆႉၼႆ ၶႃႈတေမီးယၢင်ႇ သူဝႃႈ ပေႃးတေဢဝ်တၢင်းၽၢၼ်ၼႆႉဝႆႉပၼ်မၼ်း ၽၢၼ်ၵေႃႈ ပေႃးတၢႆၼႆႉ ယၢပ်ႇတႄႉ ယၢပ်ႇ ပေႃးဢမ်ႇမီးဢၼ်ပၼ်မၼ်းၼႆႉ ယၢပ်ႇ ၼႆဝႃႈၼေႃႈ။ ၶႃၽူဝ်မေးမႃးတိူင်ႇပၢင်ႇၵၼ်ၵေႃႈၼႃႇ။ ၼၼ်ႉၼႆႉ ယႃႇသူ ယၢပ်ႇယႃႇသူဝႃႈ ယၢပ်ႇဢီႈသင်ဢႃႈ၊ ယၢပ်ႇယွၼ်ႉလုၵ်ႈ ယၢပ်ႇယွၼ်ႉလၢင်း။ မိူဝ်ႈယၢမ်းၼၼ်ႉဝႃႈ ယၢပ်ႇသူမၼ်းၼႆႁိုဝ်လႃႇ မိူဝ်ႈတီႈၸၢတ်ႈတွင်ႉပႃးတူဝ်ၼၼ်ႉ တွင်ႉမၼ်းတႃႇ ႁဝ်းဝႃႈၼႆႁိုဝ်လႃႇ ယၢပ်ႇတေႃႇလွတ်ႈ ပေႃးမေႃၵႂႃႇမေႃပႆ ၵမ်းၼႆႉ လႆႈ 7 ပီယဝ်ႉလႃႇ တီႈယၢပ်ႇမီးၵႃႈလႃႇ သူဝႃႈ။ ယၢပ်ႇၵႂႃႇထႅင်ႈထႅင်ႈ တၢင်းၼႃႈၼႆႉ ယၢပ်ႇဢၼ်ႁဝ်းတေဢၢပ်ႈပၼ် ႁႂ်ႈပေႃးပဵၼ် တိုၼ်းပဵၼ်ဝၼ်းၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈပေႃးပဵၼ်ငိုၼ်းၸိုင်ႈငိုၼ်းပေႃႇ မေႃၸၢင်ႈၵႂႃႇ ဝၼ်းတႃႇမိူဝ်းၼႃႈၼၼ်ႉ ႁၢမ်ႈဢီႈသင်သေမဵဝ်းယဝ်ႉ ၼႆၼႆႉ။ ဢေႇဝႆႉပၼ်ဢုတ်ႉၸႃႇငိုၼ်းၶမ်း ႁႃးပေႃးလႆႈယွၼ်းပီႈၼွင်ႉ တေဝႃႈဝႆႉပၼ်ဢုတ်ႉၸႃႇဝူဝ်းၵႂၢႆး ပႆႇဝႃႈဢွၵ်ႇၶီႈႁႂ်ႈလႆႈယွၼ်းၽဵဝ်ႈပိူၼ်ႈ ဢလူဝ်းမၼ်းမီးသင်ဢေႇမဵဝ်း ႁႃးတေဢဝ်သင်ဢၢပ်ႈပၼ်လုၵ်ႈၸၢႆးႁႃးလႃႇ ႁဝ်းလႆႈပိုင်ႈၵပ်းၸပ်းၵႂႃႇၼႆႉ။ ၸၢင်ႈဢၢႆသူဝႃႈ ႁဝ်းဢမ်ႇႁူႉၵေႃႈ ၵႂႃႇထၢမ်ပိူၼ်ႈႁူႉ ႁဝ်းဢမ်ႇမေႃၵေႃႈ ၵႂႃႇထၢမ်ပိူၼ်ႈမေႃၼၼ်ႉ။ ၵႂႃႇထၢမ်သြႃႇတီႈတၢင်ႇလူင်ၵၢင်ဝဵင်းၼၼ်ႉ မၼ်းႁူႉမၼ်းမေႃယူႇ လုၵ်ႈၸၢႆးႁဝ်းၼႆႉ ထုၵ်ႇလႆႈႁဵတ်းၸိူင်ႉႁိုဝ်ၼႆၵေႃႈ မၼ်းမေႃယူႇသူဝႃႈ။ ပေႃးၼၼ်ၵေႃႈ ႁႃးၵႂႃႇႁႃး ဢဝ်ဢၢႆႈၸၢႆးႁႃးၵႂႃႇႁႃထၢမ်သြႃႇပိၺ်ႇၺႃႇ ပေႃးၼႃႇသြႃႇၶဝ် ဢၼ်ပိူၼ်ႈႁူႉပိူၼ်ႈလၵ်းႁဝ်းၼၼ်ႉ ပၼ်ႇၵႂႃႇၼႆႉၼေႃႈ ၸူဝ်ႈတၢင်းလုၵ်ႈၸၢႆးဢၼ်ႁႃၵႂႃႇၵေႃႈမႅၼ်ႈ ဢၢႆႈဢိူၺ်း ၵႂႃႇဢၢႆႈႁႃးၵႂႃႇ ပႃးမႄႈသူဢိူၺ်း ႁဝ်းၵႂႃႇထၢမ်တူၺ်း မႂ်းထုၵ်ႇလႆႈႁဵတ်းၸိူင်ႉႁိုဝ် မိူဝ်းၼႃႈႁႃႈႁူၵ်းမႃး ၵႂႃႇပေႃႈ ၵႂႃႇမႄႈသူမီးမႃးၼႆ မႂ်းထုၵ်ႇလႆႈၵိၼ်ယွၼ်ႉဢီႈသင် ထုၵ်ႇမီးသင်ႁဵတ်းသင်ၼႆ ႁၢမ်ႈဢီႈသင်ပၼ်မႂ်း လုၵ်ႉၵွင်ႈၵႂႃႇထၢမ်သြႃႇပိၺ်ႇၺႃႇၶဝ် ဢၼ်ပိူၼ်ႈႁူႉပိူၼ်ႈမေႃမႃး ဢေႃႈၵႂႃႇ ၸွင်ႇၵႂႃႇၸွမ်းၵၼ်ၵေႃႈမႅၼ်ႈ ၶိုၼ်ႈႁိူၼ်းသြႃႇလူင်မိူဝ်း သြႃႇလူင်ၼႆႉၵေႃႈ ၼင်ႈၼိူဝ်တၢင်ႇၵႃႉ ပတ်ႉၼၼ်ႉလႆႈယူႇ မိူဝ်ႈယၢမ်းၵေႃႈ တီႈၼေႃႈ သြႃႇလူင်ၵေႃႈ ဢဝ်ဢသၢၵ်ႈယၢဝ်း 6 ၵႃႈလဵဝ် 30 ပၢႆ 70 ၵူၼ်းလႆႈဢႃႈ မႃး ၶဝ်ႈမႃးလႄႈ ၶဝ်ႈမႃးလႄႈ ၶဝ်ႈမႃးၸၢမ်ႇၸၢမ်ႇၼႃႇ။ ဢေႃႈ ပေႃးယူႇလီၵိၼ်ဝၢၼ်ႁၼ်ၼေႃႈ။ ပေႃးယူႇလီၵေႃႈၵိၼ်ဝၢၼ်ၼၼ်ႉၼႃႇ။ ပေႃးၵိၼ်ဝၢၼ်ၵေႃႈယူႇလီ မၢင်ၵေႃႉပေႃးယူႇလီၵေႃႈၵိၼ်ဝၢၼ်ၼၼ်ႉၼႃႇ။ သူမႃးႁၢင်ႈလႃႇ။ ဢေႃႈ ၼႆႉ ၸၢႆးဢိူၺ်းၶႃႈ ၸၢႆးဢိူၺ်းၶႃႈ ၸၢႆးဢိူၺ်း သမ်ႉမႃးလႃႇ။ ဢေႃႈ ၸၢႆးဢိူၺ်းၶႃႈ ပူႇၶႃႈ ဢၼ်ႁဝ်းၶႃႈမႃးၼႆႉတႄႉ ပူႇၶႃႈ ဢူဝ်ႈ ဝႆႈၸၢႆးၶဝ်ၼႆႉ မၼ်းဢမ်ႇမေႃလၢတ်ႈမေႃၸႃၶႃႈဢေႃႈ။ ပေႃႈၶဝ်ၼႆႉတႄႉ မၼ်းဝႃႈ ၸၢႆးဢိူၺ်းၶႃႈ ၸၢႆးဢိူၺ်းၶႃႈ ဝႃႈၼႆၵူၺ်း။ ဝႆႉၵႃႈၶႃႈ ၶဝ်လႆႈလၢတ်ႈလွင်ႈၵွင်ႈတၢင်း ဢၼ်ႁဝ်းၶႃႈမႃးၼႆႉၼႆ ၵွပ်ႈပိူဝ်ႈဢၢႆႈၸၢႆးၼႆႉ ၵိူတ်ႇမႃးလႆႈ 6 7 ၶူပ်ႇယဝ်ႉ။ ႁဝ်းၵေႃႈ ထဝ်ႈၵႂႃႇတိၵ်းတိၵ်းလႄႈ မီးယၢင်ႇဢၢပ်ႈပၼ်ဢေႇ ပဵၼ်ငိုၼ်းၸိုၵ်းငိုၼ်းၵူဝ် မေႃၽီမေႃသၢင်ႇ ၵႂႃႇဝၼ်းတၢင်းမိူဝ်းၼႃႈၼႆလႄႈ ၸင်ႇလႆႈမႃးထၢမ်တူၺ်း ပူႇသြႃႇႁဝ်းၶႃႈ ပူႇပိၺ်ႇၺႃႇ ပီႈပီႈတၢင်ႇႁဝ်းၶႃႈ တေလႆႈႁဵတ်းၸိူင်ႉႁိုဝ် လုၵ်ႈၸၢႆးႁဝ်းၶႃႈလႆႈ ပေႃးလႆႈၵတ်းၸႂ်ၶေႃးသၢမ်သႃႇ ၵႂႃႇဝၼ်းတၢင်းမိူဝ်းၼႃႈ ထုၵ်ႇလႆႈလဵင်ႉၵိၼ်သင် ထုၵ်ႇလႆႈမီးယၢင်ႇ ထုၵ်ႇလႆႈပိုင်ႈဢိင်ႁၢင်ႈလႄႈဢေႃႈ။ ဢေႃႈ ၼၼ်ႉႁႃႉ။ ၵဝ်တူၺ်းၼႃႈတူၺ်းတၢင်တႄႉ လုၵ်ႈၶိူၺ်းၼႆႉ လႆႈလဵင်ႉၵိၼ်မႃ ထုၵ်ႇလႆႈလဵင်ႉၵိၼ်မႃၶႃႈၼေႃႈ ပေႃႈၽူဝ်ၶႃႈၼေႃႈ။ ၼၼ်ႉၼႃႇ လႆႈလဵင်ႉၵိၼ်မႃဢႃႈ။ ဢေႃႈ လဵင်ႉၵိၼ်မႃဝႃႈ လၢႆတူဝ်ႁႃႉ။ ပေႃးၵႃႈလၢႆတူဝ်ၶႃႈၼႃႇ မႃလမ်ၶႃႈ မႃလၢႆး မႃလႅင်ၶႃႈ မႃၶွၼ်ႇၶႃႈ မႃၽိူၵ်ႇၶႃႈ မႃသင်ၶႃႈ လႆႈလဵင်ႉ မႃမႄႈၶႃႈ မႃပေႃႈၶႃႈ ထုၵ်ႇလႄႈ ၵေႃႈလႆႈမႃးလဵင်ႉၶႃႈ။ ဢေႃႈ ၼၼ်ႉႁႃႉ ဝႆႉၵႃႈၼႂ်းပီတၢင်ႇတႄႉ လဵင်ႉၵႃႈလႂ်ၵေႃႈ ဝႃႈ ဝႃႈမႃမႄႈ ဝႃႈမႃပေႃႈ ဝႆႉၵေႃႈ ထုၵ်ႇလႄႈ ထုၵ်ႇလႄႈ လဵင်ႉၼႆ သုၼ်ၼိုင်ႈၶဝ်ႈဢေႇ မွၵ်ႈဢေႇ 10 ၵွၵ်းၵေႃႈလီ 5 ၵွၵ်းၵေႃႈလီ ၵမ်းၼႆႉ ၶႂ်ႈလွၼ်ႉသူၼႆႉ ဢဝ်ၶဝ်ႈၼႆႉ ထိမ်ႈပၼ်မႃ မႃတေႃႇလႂ်မႃးၵိၼ်ၵေႃႈ ဢဝ်တူဝ်ၼၼ်ႉလဵင်ႉ ပေႃးမၼ်းမႃးၵိၼ်ၼႆ ၵဝ်ႈတူဝ် 10 တူဝ်ၶႃႈလူး၊ တေႃႇၵိၼ်ၶဝ်ႈ တေႃႇပေႃးသဵင်ႈၶႃႈလူး၊ သမ်ႉတေလဵင်ႉမူတ်းမူတ်းၶႃႈ။ မၼ်းၵိၼ်ၼမ်ဝႆႉ မၼ်းၵူၼ်းတူဝ် တူဝ်လႂ်ၵိၼ်ၵေႃႈ ၼၼ်ႉလဵင်ႉဢဝ်လႃႈ။ ဢေႃႈ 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 ၵူၼ်းၼၼ်ႉလဵင်ႉႁူႉၶႃႈဢေႃႈ။ ၸူဝ်ႈဝႃႈ ၼၢႆးၼႆႉ လုၵ်ႈႁႃးၵူႈလႆႈလဵင်ႉၵိၼ်မႃဝႃႈသူ။ လႆႈၵိၼ်ၼႃႇဝႃႈ လဵင်ႉႁႃၵေႃႈ ဝႃႈသူၵေႃႈ ပေႃးလႆႈႁူႉၵေႃႈ လူဝ်ႇမိူဝ်း။ မႃးယဝ်ႉ ၵမ်းၼႆႉၼေႃႈ ဢွၼ်ၵၼ်မႃး မႃးပႅဝ်ၵႆႁိူၼ်း ၶဝ်ႈသၢၼ်မီး မဵတ်ႉသမ်ႉမႃးတိုၼ်းဝႃႈ မၢႆၵေႃႈ ၵွင်ႉသိုဝ်ႉၵွင်ႉၼေႃႈ ၸၢႆးဢိူၺ်း ၵမ်းၼႆႉ ယႃႇႁႂ်ႈၼၼ်ၼႃႇၼေႃႈ ဝႃႈလႃႈ မိူဝ်ႈၼႆႉ ႁဝ်းပႃးယွၼ်း ထုၵ်ႇလႆႈၸႃႇၵသတ်ႉထႃႇမႃၼႆ မၼ်းၵၼ်ၵႂႃႇႁႃၶဝ်ႈ မိူဝ်ႈၼႆႉ မူၵေႃႈပႃးထူင် မႄႈၵေႃႈပႃး ထူင် လွၼ်ႉႁႃၵေႃႈပႃးထူင် ၵူၼ်းလူင်ပႃးႁၢင်ႈထူင်ယႂ်ႇ ၵူၼ်းလွၼ်ႉပႃးၼူၵ်ႉထူင်လဵၵ်ႉ ၵႂႃႇ ၵမ်းၼႆႉ ၵႂႃႇယွၼ်းပီႈယွၼ်းၼွင်ႉ ဢေႃႈ ယွၼ်းၶဝ်ႈသၢၼ်ၶႃႈ ယွၼ်းၶဝ်ႈသၢၼ်ၶႃႈ။ ဢဝ်ၶဝ်ႈသုၵ်းမိူဝ်းပဵၼ်လႃႇ လႆႈၼိုင်ႈလႆႈမၢဝ်း လႆႈႁူင်လႆႈၵႅင်။ ဢေႃႈ ၼႆႉၵေႃႈ လႆႈၶႃႈ ထုၵ်ႇၵႂႃႇႁႃသတ်ႉထႃႇမႃၶဝ်ဝႃႈ ၸႃႇၵမႃၶဝ်ဝႃႈ ဢလူဝ်း သူပ်းသူမၼ်းတေလႆႈၵိၼ်ဢႃႈ ပေႃးႁႃလဵင်ႉမႃၵႂႃႇၵွၼ်ႇ မႃႁိူၼ်းၵေႃႈပၼ် မႃႁိူၼ်းၵေႃႈပၼ် ၼေႃႈ။ သင်ဝႃႈ သူသႂ်ႇသူပ်းသူဝႆႉ ပဵၼ်ပၼ်သူၼႆဝႃႈ မၼ်းၵေႃႈ ဢဵတ်းလူသူဝႆႉ သူလဵဝ် ၸႃႇၵမႃ သတ်ႉထႃႇမႃၼႆႉ တၵူဝ်သူ တေဢဝ်ဢွႆႇမႃ တႃႇဢွႆႇမႃႁဝ်းၼေႃႈ ဢၼ်ၼႆႉလႄႈ မၢင်ႁိူၼ်းၵေႃႈလႆႈ မၢင်ႁိူၼ်းၵေႃႈလႆႈ ၶဝ်သၢမ်ၵေႃႉ ပေႃႈမႄႈလုၵ်ႈ လႆႈမႃးၵေႃႉထူင် ထူင်ယႂ်ႇၵေႃႈတဵမ် ထူင်လဵၵ်ႉၵေႃႈတဵမ်ၼေႃႈ မႃးၵႂႃႇ ၶဝ်မႃးႁူၵိၼ်တႃႇ ၶဝ်မႃး ဝူၼ်ႉၵေႃႈလႆႈ မွၵ်ႈၼႆႉ ၸဵပ်းၵႂၢမ်းၵေႃႈဝႃႈ မိူဝ်ႈလဵဝ်မႃး လီငၢမ်းၵမ်းၼႆႉ ႁူၼိုင်ႈသုတ်းယဝ်ႉၼႆၵေႃႈ ဢဝ်သႂ်ႇၼႂ်းသိူဝ်ႈဢလွင်း ဢဝ်သႂ်ႇၼႂ်းသိူဝ်ႈ ႁွပ်ႇလူင်းၵႂႃႇ မႃးလႄႈ ၶဝ်ႈဢုၼ်ႇဢုၼ်ႇၼေႃႈ ႁွပ်ႇလူင်းၵႂႃႇဢႃႈ ၵႂႃႇတၢင်းႁွင်ႇၼႆႉ ၵႂႃႇတၢင်းႁွင်ႇၼႆႉ မႃတႄႉၵေႃႈမႃး တူဝ်လႂ် လႄႈဢဝ်ၶဝ်လၵ်း ၶဝ်ဢဝ်ၶဝ်ၶိမ်းသႂ်ႇ ပၢၼ်လဵၼ်ႈပၢၼ် ပေႃးမႃးဢမ်ႇၵိၼ် ၶိုၼ်းၵႂႃႇမႃးဝႆႉ ဝႃႈ ပၢၵ်ႇ ပေႃးႁွင်ႉယွင်ႈယွင်ႈ တၢင်းဢွၵ်ႇ တၢင်းဢွၵ်ႇလႆႈ ၵႂႃႇတၢင်းဢွၵ်ႇ ၵႂႃႇတၢင်းဢွၵ်ႇၵေႃႈဢမ်ႇလႆႈ ပႃး တၢင်းလႆႈ လႄႈ တူဝ်လႂ်ၵေႃႈ တိုၼ်းမႃးၵိၼ်ၶဝ်ႈဢွၵ်ႇ ပေႃးၶီႈမႃး မိူၼ်ပၵ်းၵိၼ်မၢၵ်ႇသၢႆး မႃပၢႆႈၵေႃႈႁၢႆဝႃႈ လႄႈ ဝႃႈလႄႈ ၸၢင်ႈ ၼႆႉၵေႃႈ ႁဵတ်းၼၼ်လႃႈ ပေႃးမႃလႅၼ်ႈ လၵ်းၶဝ်မႃး လၵ်းၶူပ်းလၵ်းၺၢပ်ႈ ဢဝ်ၶဝ်ႈထိမ်ႈသႂ်ႇ မႃၵေႃႈမႃ ၸၢင်ႈၶဝ်ႈ ၵေႃႈၶဝ်ႈယူႇ မႃမၢင်တူဝ် ၶၼ်ပေႃးပၢႆႈလႅၼ်ႈၶိုၼ်း မႃမၢင်တူဝ် လႅၼ်ႈလႅၼ်ႈငၢႆႈငၢႆႈ လႅၼ်ႈၵႂႃႇပေႃးတၢႆၼႆႉ ၵေႃႈဢမ်ႇႁူႉၼႃႇ တိုၼ်းလိူဝ်မႃမႃးၵိၼ်ၶဝ်ႈၶဝ်ဝႃႈ ႁႃၵၼ်ဝႆႉ ၼႃႈတၢင်းႁွင်ႇၵေႃႈ ပႆဢွင်ႇႁေ တူဝ်ပႆႁႃတၢင်းဢွၵ်ႇ ၼႆႉၵေႃႈ မႃလဵၼ်းမႃလၢႆး မဝ်ႇႁၼ်လႃးလႃး ၵႅၼ်ႇသၵ်းတူဝ်မဝ်ႇလႆႈ မိူဝ်းႁႃတၢင်းၸၢၼ်း မၢင်တူဝ်ဢိုပ်း တွင်ႉၵေႃႈယၢၼ်ၶၢမ်ႇၶႃႈၶၢမ်ႇယၢပ်ႇ ၼႆႉၵေႃႈ ပေႃးမဝ်ႇၸၢၵ်ႇၵိၼ်ၶဝ်ႈလႃးလႃး ႁႃယဝ်ႉၵေႃႈ လႆႈသၵ်းၶႃလၢႆၶႃႈယဝ်ႉ ဢဝ်ၶဝ်ႈၶိမ်းသႂ်ႇ ၶိမ်းသႂ်ႇမႃတူဝ်လႂ်ၵေႃႈ ဢမ်ႇမႃးၵိၼ် ဢမ်ႇမႃးသုမ်း ပဵၼ်ၼၼ် လႅၼ်ႈပၢႆႈၵႄႈလၢႆၶႃႈ ဢွၵ်ႇပၢႆႈၸိူင်ႉၼႆလႄႈ မႃတူဝ်လႂ်ၵေႃႈ တိုၼ်းမႃးၵိၼ်လႃႈ ၶဝ်ႈဢလွင်းႁဝ်းၼၼ်ႉ ၵမ်းၼႆႉ ၵႂႃႇတၢင်းတူၵ်းဢွၵ်ႇမႃးၼႆႉ ၵမ်းမႃးၵေႃႈ ၸဵမ်မူတ်းယဝ်ႉ။ ၵမ်းၼႆႉ မုၼ်ၽီသိၵျႃး တိုၼ်းမႃးမိူင်းၵူၼ်းၵၢင်ဢေႃႈ မိူဝ်ႈၼႆႉ သင်ႇၽႃႇသင်ႇၵေႃႈ ဢလွင်းႁဝ်း ၵႂႃႇၵိူတ်ႇပဵၼ်လုၵ်ႈတုၵ်ႉၶတႃႇယဝ်ႉ ထုၵ်ႇလႆႈလဵင်ႉၵိၼ်မႃယဝ်ႉ ဝႃႈၼႆလႄႈ သိၵျႃးဢဝ်မႃမိူင်းၶဝ် မႃမိူင်းသိၵျႃး ပိူၼ်ႈလူင်းမႃး ဢဝ်မႃးပွႆႇပၼ် ႁဵတ်းပဵၼ်မႃ မႃပေႃႈ မႃပေႃႈမႃလၢႆး ၶၢင်ႈလၢႆးလၢႆးဝႆႉ လႄႈ ၶၢင်ႈဢူၵ်းလၢင်ႇလၢင်ႇဝႆႉ ဢူၵ်းလၢင်ႇ ၼႃႈၸႅတ်ႈ တူဝ်လၢႆး ႁၢင်လမ် ၵမ်းၼႆႉ ယွမ်း ပႆဝတ်းပႆမိူင်းလူင်မႃး ပႆဝတ်းပႆမိူင်းမႃး ၵမ်းၼႆႉ ၵမ်းၼႆႉ ဢဝ်ၶိုၼ်းမႃးလႄႈလုၵ်ႈဢိူၺ်း ဢဝ်ၶိုၼ်းမႃးလႄႈမႄႈ ၶိုၼ်းလႄႈမႄႈ ၼႆဝႃႈ ၵေႃႈယွမ်းၼႃႇမႄႈ ယွမ်းမၼ်းၶႂ်ႈၵိၼ်ၶဝ်ႈၼႃႇ ၼႆဝႃႈ လႄႈၵေႃႈ ဢၼ်ဝႃႈၶဝ်ၶဝ်ႈၶိုၼ်းၼႆႉ ယင်းပၼ်တူၵ်းလိၼ်ၼေႃႈ ပဵၼ်ၵႂၢမ်းၵိၼ်ၵမ်းလဵဝ်ဢႃႈ ပၼ်ၵိၼ်ၵိၼ် ပၼ်ၵိၼ် ၵိၼ်ၵမ်းလႂ် ၵိၼ်ၵမ်းၼၼ်ႉ ၵိၼ်ၵမ်းလႂ် ၵိၼ်ၵမ်းၼၼ်ႉ မၢင်ၶဝ် ၸဵတ်းပႅတ်ႇၵေႃႉ ဢၢႆႈၵိၼ်ၵၼ် ၶဝ်ႈတူၵ်းလိၼ် လဵၼ်ႈၵိၼ်မူတ်း ဢေႃႈ ထုၵ်ႇလႄႈ ထုၵ်ႇလႄႈ မိူဝ်ႈလဵဝ်ယဝ်ႉ ထုၵ်ႇလႄႈ မိူဝ်ႈလဵဝ်ယဝ်ႉ ဢဝ်မႃးၼႆႉ ၼႆႉၶဝ်ဝႃႈ ဢူး ပႆႇၵိၼ်ၼၼ်ႉလႃႇ ၼႆဝႃႈ ၶဝ်ႁဵတ်းၸဵတ်းပႅတ်ႇၵေႃႉ ဢဝ်ၵေႃႉပၼ်မႃးလႆႈၵိၼ်တူဝ်လဵဝ် မႃးၵေႃႈသဵင်ႈ မၼ်းပဵၼ်ၼင်ႇၼၼ်ၼႆ ပေႃးမၼ်းၵႄႈၵိၼ်ၵေႃႈ မၼ်းတေယိုၼ်ႈၵႂႃႇဝႆႉမၼ်းဢေႃႈ။ လဵဝ်မၼ်းၵေႃႈ မႆႈၼင်ႇၼၼ် ဢဝ်ၼႆႉ ဢဝ်ၼႆႉ မၼ်းပဵၼ်ၼၢႆးလၢႆး မၼ်းပဵၼ်ၼၢႆးၸၢႆး မႃးလမ်ၼင်ႇၼႆ လၢႆးၼႆႉလီၼႃႇ ၵူၺ်းဢေႃႈ လႆႈလီၼႃႇ လႆႈလီၼႃႇ ၼႆ ဢဝ်မႃးၵေႃႈ ဢဝ်ၸိူင်ႉၼၼ်လႄႈ မႃးတေႃႇပိူၼ်ႈ ၵမ်းၼႆႉၵႂႃႇ ႁႃၵိၼ်ၸၢင်ႈပိူၼ်ႈ ႁႃယွၼ်းၶေႃမႃးလဵင်ႉ ၵူႈဝၼ်းၵူႈဝၼ်း ဢႃႇသၢၵ်ႈဢလွင်း ၸဝ်ႈမၢင်းသႃႇသင်ႇၶႃႇ လႆႈယဝ်ႉသႃႇ လႆႈယဝ်ႉသိပ်းၽူႈ ဝႆႈပႃးပၢၼ်ပုတ်ႈမၢၼ်ႇယႂ်ႇလွႆး မိူဝ်ႈၼၼ်ႉ မႄႈၶဝ်ၵေႃႈ ၸၼ်ႉယေႃးၵႃႇၼႃႇ ၽိယႃႇတၢင်းပဵၼ်ၵႅၼ်ႇၼႃႇ တိုဝ်ႉႁၢင်ႈ ၼၢႆးလွင်ႈၼွၼ်း ႁိူၼ်းတီႈႁိူၼ်းၶႃႈၵေႃႈယဝ်ႉ ၼွၼ်းၼႃႇယူႇတေႃႇမဝ်ႇၵေႃႈ ၸမ်လႆႈႁၢႆပျွင်းယဝ်ႉ။ မိူဝ်ႈၼၼ်ႉ ဢၼ်ပဵၼ်သမ်ႇၽႃႇၵေႃႈ ဢမ်ႇၸၢင်ႈႁဵတ်းပဵၼ်ယႃႇဝၼ်းၶႃႈ ၵွပ်ႈပိူဝ်ႈလႃႇၽေးၵေးၸူးၵၢမ်ႇ ၽြႃးၸိုင်ႁၢင်ႈမႃးယဝ်ႉ။ ၼႆႉၶဝ်ၵေႃႈပဵၼ်ၶႅၼ်းၼႃႇမႆႈ ပဵၼ်ၶႅၼ်း ဝႃႈလႄႈ ဢူႈၶဝ် ယႃၼႆႉ ၶဝ်ၵေႃႈပဵၼ်ၶႅၼ်းလႃးလႃး ထိုင်မႃးၵေႃႈ ၸၢႆးလႄႈ တေတၢႆ တႄႉၵေႃႈၼႆ ပေႃးတေတၢႆမႃးၵေႃႈ ၵမ်ပၢႆမိုဝ်းလုၵ်ႈၸၢႆးမၼ်းႁေဝႃႈ လုၵ်ႈၸၢႆးမႄႈဝႃႈ ၵႂႃႇတၢင်းႁွင်ႇၵေႃႈ ယႃႇပိူၼ်ႈမီးၵွင်ႈမီးတၢၵ်ႇ၊ ၵႂႃႇတၢင်းၸၢၼ်းၵေႃႈ ယႃႇပိူၼ်ႈမီးဝႃႈမီးၼႄး၊ ၵႂႃႇတၢင်းတူၵ်းၵေႃႈ ယႃႇပိူၼ်ႈလႆႈၵိလေႇသမုၵ်ႉသႄႉသွမ်း၊ ၵႂႃႇတၢင်းဢွၵ်ႇၵေႃႈ ယႃႇပိူၼ်ႈလႆႈဝႃႈၵႂၢမ်းလီၺႃး၊ ၵႂႃႇတၢင်းလႂ်ၵေႃႈ လုၵ်ႈၸၢႆးၵေႃႈ ၵႂၢမ်းၵႂၢမ်းၼႆႉၼႃႇ လုၵ်ႈၼႃႇ၊ မႄႈၵေႃႈ ယူႇလႆႈ ၶိုဝ်းပေႃးလုၵ်ႈယဝ်ႉၼႆၵေႃႈ ၸၢႆးဢိူၺ်း ၶၢမ်ႈပၼ်ႁဝ်းလႃႈ၊ ဢူႈၶဝ်ဢိူၺ်း ၶၢမ်ႈပၼ်ႁဝ်းလႃႈ ၼႆလႄႈ ၸႂ်ႉပၼ်ၽူဝ်ၶၢမ်ႈပၼ် ၽူဝ်ၵေႃႈ ၸၢႆးဢိူၺ်း ၸိုဝ်ႈပိူၼ်ႈ ၸဵတ်းၼမ်ႉႁူဝ်ၼမ်ႉတၢႆဢႃႈ၊ မႃးၼင်ႈၽၢႆႇၼိူဝ်ႁူဝ်မေးမၼ်းၼႆဝႃႈ ၼၢႆးၼႆႉ ႁဝ်းၵေႃႈတေမိူၼ်သူဝၼ်းၸဝ်ႈၸဝ်ႈ သူၶႂ်ႈ ၵႃႈတၢင်းႁဝ်းၵႃႈလီလီလႃႈ၊ ၵႃႈပဵၼ်ၼၢင်းၽီၼႆၵေႃႈ ၵႃႈပျေႃႇၵႃႈသိူဝ်း၊ ဝႃႈၵႃႈမေႃသူမိူဝ်း ဢွၼ်တၢင်းႁဝ်းၵေႃႈ ၽီၸဝ်ႈလႂ်လဝ်ႈၵေႃႈ သူယႂ်ႇၵေႃႈ ဢဝ်ပႂ်ႉၵေႃႈလႆႈ။ ပေႃးသူသမ်ႉၵႂႃႇပဵၼ်တၢင်းလီ သမ်ႉၵႂႃႇႁၼ်ၽီႁၢင်ႈလီၼႆႁဝ်း သူပႂ်ႉႁဝ်းလႄႈ ႁဝ်းၵူဝ်တၢႆၵၼ်လၢႆသူ ႁဝ်းတၢႆၵႂႃႇၵူဝ်ၵႂႃႇႁၼ်ၵၼ် ၵႂႃႇႁၼ်ၵေႃႈ ၵူဝ်ပဵၼ်ၼၼ်ၼႃႇ ပိူၼ်ႈၼႆႉ ၵူဝ်ၸၢင်ႈယူႇလႄႈ ႁဝ်းသင်ႇသူဝႆႉ ပေႃးႁဝ်းတၢႆၵႂႃႇၼႆ ႁဝ်းတေၵႂႃႇပဵၼ်ၽီယူႇလီ ပႂ်ႉၵႂႃႇ ပႂ်ႉထႅင်ႈႁႃ ပႂ်ႉထႅင်ႈႁႃ ပႂ်ႉထႅင်ႈႁႃသူယူႇ။ ႁဝ်းၵႂႃႇပဵၼ်ၽီၵေႃႈ ဢမ်ႇဢဝ်လႂ်ၵေႃႈ ပွင်ႁူမ်ႈလႄႈ တူၵ်းၶိုၼ်းၶမ်ႈၼႂ်လႅင်း ၵႂႃႇယူႇပႃႇယူႇသၢင်ႇၶႅင်ၵေႃႈ ပေႃးႁပ်ႉသူ ဢူႈၸၢႆးၶဝ် ယႃႇပေထၢင်ႇတႂ်ႈထိုင်ၼိူဝ်လႃႈၼႃႈ။ ၸင်ႇဝႃႈ မုၼ်မွင်း ၶွင်ယူႇသူၵၢၼ်တၢင်းႁဝ်း ၸႂ်ႈ မိူဝ်ႈသူပဵၼ်သၢဝ်ၵေႃႈ ႁဝ်းၵေႃႈလႆႈႁိမ်ဢဝ်တႂ်ႈပိူၼ်ႈ ၵေႃႈလႆႈသိုပ်ႇတၢႆလႄႈ တၢင်းႁဝ်းၵေႃႈလႆႈႁိမ်ပိူၼ်ႈၵႄႈ တၢႆလႄႈ ၵေႃႈလႆႈတၢႆပိူၼ်ႈသူ ဝႃႈၵေႃႈ မင်ႇၵလႃႇပၼ်မႄႈ ၸိူဝ်းၼၼ်ႉၵေႃႈ ယႃႇပေဢဝ်ၽြႃး တၢႆၵႂႃႇပႂ်ႉဢိတ်းၼႃႇၼႆလႄႈ ၼႆႉၵေႃႈ ဢၼိၵ်ႉၸသဵင်ႈၵၢမ်ႇပၢၼ်ယွင်ႈၼေႃႈ။ ပေႃးမႃးလွင်ႈလႆႈ 10 ၼၼ်ႉ လဵဝ်ဢဝ် ၶိုၼ်ႈဝႃႈ ပီႈၼွင်ႉၼႂ်းဝၢၼ်ႈၼၼ်ႉ သူင်ႇၵူၼ်းၼၼ်ႉၶဝ်ႈမႃး ၸူဝ်းၵၼ်ဢဝ်လႃႈ ၼၢႆးသီႇလဝႃႇၼၼ်ႉ ၵႂႃႇပႅတ်ႈယဝ်ႉ။ ၶိုၼ်းၶႃၵေႃႈ လူဝ်ႇဝႆႉ ဢွၼ်ၵၼ်ယူႇ ဢွၼ်ၵၼ်ၵိၼ် ဢွၼ်ၵၼ်သဝ်း ၶတ်းၸႂ်ၸူဝ်းၸႃး ႁႃလဵင်ႉပႃဢွၼ်ႇ ဝၼ်းလႂ်တႃႇသွင်တၢႆႁဵတ်းၼၼ်ယဝ်ႉ။ ၵမ်းၼႆႉ ဢသၢၵ်ႈဢလွင်းႁဝ်းလႆႈမႃး 12 ၼေႃႈ၊ ဝၢႆးၽူဝ် ဝၢႆးမေးတၢႆၵႂႃႇလႆႈသွင်ၶူပ်ႇ။ ၵမ်းၼႆႉ မေးမၼ်းၵေႃႈ ဢမ်ႇၵႂႃႇၸိူၵ်ႈၽႂ်တႄႉ ၼႃႇ ဢၼ်ပဵၼ်ၽီပႃႇယွႆႈ တီႈပိူၼ်ႈၸိူဝ်းဢၼ်တၢင်းၵေႃႈ မႃးဢုပ်ႇၵေႃႈၼၢႆး ၵဝ် ၵႃႈပဵၼ်ၵႆလဝ်ႈၼၢႆးၵေႃႈ ဢမ်ႇဢဝ် ၽူဝ်ၵဝ်တေမႃး ၽူဝ်ၵဝ်တေမႃး ၼႆႉ ၵေႃႈတၢင်းလင်လူး ၽူဝ်မၼ်းမႃးၵၢင်ၵႃႈမႃးၵႃႈ ပေႃးမၼ်းမႃးၵူဝ် မီးလုၵ်ႈမီးမေးမိူၼ်ပိူၼ်ႈ ၵဝ်ၵေႃႈၽူဝ်ၵဝ်ၶိုၼ်းၼႆဝႃႇ ယဵၼ်မီးယူႇၸိူင်ႉၼၼ်ဝႃႈ ဢူဝ်ႈ မိူဝ်ႈလႂ်မႃးလႄႈ ၼႆႉ ၸႂ်ႈလႃႇ ၼေႃႈ ယဵၼ်ႁၵ်ႉယဵၼ်ပႅင်းၼႆလႄႈ ၼႆ ယိူၼ်ႉႁပ်ႉဢဝ်ႁဝ်းဢိတ်းလႄႈၼႆၼေႃႈ။ ဢီႈၸိူဝ်းၼၼ်ႉဝႃႈ မဝ် မဝ်ၼႆ သူၶႂ်ႈဢုပ်ႇၵဝ် ဢဝ်ၶဝ်ၵႆႉၵႂႃႇၵဝ် ပေႃးၽူဝ်ႁဝ်းမႃး မဝ်ၼႃႇ မဝ် မဝ်ၼႃႇၼႆ ပေႃးၶႃႈၽူဝ်တႄႉ ၽူဝ်ၵေႃႈမိူဝ်းၸၢင်ႈလူး ဢေႃႈ ၽူဝ်မေးၼၼ်ႉၼေႃႈ မေးၵေႃႈမိူဝ်းၸၢင်ႈလူး ၵူႈၶႃႈ ၵူႈၶႃႈဝႃႈ မၢင်ၵေႃႉၵေႃႈမိူဝ်းႁၼ်မၼ်း မၢင်ၵေႃႉၵေႃႈႁၼ် ဝၢင်းဢဝ်ဝၢင်းမႃး ဝၢင်းဝၢင်းမႃး ပေႃးဢဝ်ၶိင်း ပေႃးၸပ်း ဢမ်ႇပေႃးၸပ်းယူႇသႃႇ ပႆႇလႄႈ ၵမ်းၼႆႉ ၵိၼ်ယူႇ ၵိၼ်ဝၢၼ်ဝၢၼ် ၼႃႇ ပႆႇလႄႈ ၵမ်းၼႆႉ ဢဝ်ပဵၼ် 10 ဝၼ်းၼႃႇ 20 ဝၼ်းၶႆႈ လူမ်းမႆႈၶမ်လႄႈ ၸႂ်ႈ ဢဝ်ၶမ်ၼၵ်းၶမ်ၼႃၵႂႃႇ ၶမ်ႁူၶမ်တႃ ၶႂ်ႈလုၵ်ႉမႃးဢဝ် ၵမ်းၼႆႉ ၶႂ်ႈမိုၼ်းတႃမႃး ထိုင်မႃးတႃႇၶႃႈမေးၵေႃႈ ၵႂႃႇၸူဝ်းမၼ်းလူး ၸီႉပိူၼ်ႈၼေႃႈ။ ၵမ်းၼႆႉ လီၵႂႃႇလီၽၢႆႇ လီပၢႆႈလီယၢပ်ႇ လီၽၢတ်ႇလီယၢၼ်ယဝ်ႉ သူ မိူဝ်ႈလဵဝ်ၼႆႉ သူဢမ်ႇဝႆႉလုၵ်ႈဝႆႉလၢင်း မၢင်ၵႅပ်ႈ လုၵ်ႈလၢင်းသူၵေႃႈ သူဢမ်ႇၸႂ်ႈ သူတေဢမ်ႇၵႂႃႇၸွမ်းႁဝ်းလႆႈဢႃႈ။ ဝႆႉလႃႈ ဝႆႉလႃႈ ဝၢင်းလႃႈၼႆလႄႈ မၼ်းၵေႃႈဢမ်ႇၸႂ်ႈ။ ဝႆႉၵႂႃႇဝၢင်းၵႂႃႇ တေႃႇသူပၢတ်ႈတဵမ်ပၢတ်ႈတၢင်း ၵႂႃႇၼႂ်း ထိုင်ၼႂ်းၶိူဝ်း ၵႂႃႇယူႇၼႂ်းဝၢၼ်ႈသူမိူင်းသူၼၼ်ႉ တေႃႇသူတေဢူမ်တေဢမ်ႇတၢင်ႇ ၶဝ်ၵေႃႈပႂ်ႉသူယူႇ ၼႆလႄႈ မၼ်းၵေႃႈ ၵႂႃႇၸွမ်းမေးမၼ်းဢမ်ႇႁၼ်ၼေႃႈ။ မၼ်းၵေႃႈတိုၼ်ႇမႃး ပေႃးတိုၼ်ႇမႃး ၵူႈၵေႃႈယင်းတင်းတူဝ် လွၵ်ႇလၢတ်ႈပၼ်လုၵ်ႈၸၢႆးမၼ်းဝႃႈ ဢၢႆႈဢိူၺ်း ဢၢႆႈ မိူဝ်ႈၵႂႃႇသၢၵ်ႈ 12 ႁႃတွင်ႇႁႃၽိုၼ်း ထၢၼ်ႈၵေႃႈလႆႈလီငၢမ်းသေၵႃႈ ဢမ်ႇလႆႈလႅင်းယႂ်ႇၵေႃႈ ပေႉလႅင်းလဵၵ်ႉမၼ်ႈ ယႃႇဢဝ်ၶဝ်ႈမႃးၶၢႆ ဢဝ်ၼႂ်းၵႃႈၼႃႈၵွႆးၵႃႈ ၶဝ်ႈၵေႃႈယူႇလူၺ်ႈမႂ်းၸၢႆးဢိူၺ်း ၶဝ်ၵေႃႈတေၵႂႃႇၸွမ်းမေးမႂ်း မိူဝ်ႈၼၼ်ႉဝႃႈ သိုဝ်ႈယဝ်ႉ ႁႂ်ႈလုၵ်ႈၵေႃႈ မေႃႁႃတွင်ႇႁႃၽိုၼ်း ၵႂႃႇလႃႈၶမ်းဝၼ်းၵဝ်ႇၼႃႈ ၵႂႃႇတၢင်းလႂ်ၵေႃႈ ယႃႇပေပိူၼ်ႈပဵင်းၸႂ် ၸၵ်းၼႃႈ ယႃႇလႆႈမီးပိူၼ်ႈယင်းလႆႈၶီႈၼႅင်ႈလႆႈ ၶဝ်ႈမၼ်းၼႂ်းၸၵ်းၶႃႈ ၵႂႃႇတၢင်းလႂ်ၵေႃႈ ယႃႇလႆႈပိူၼ်ႈပွင်ႉ ယႃႇလႆႈပိူၼ်ႈပွင်ႉ ပိူၼ်ႈလႃႇၼႄၸႂ်လႃႈ ဝႃႈလႂ်ၵေႃႈ ယႃႇပေလႆႈၼႄဝႃႈ တီႈလၵ်ႉၸပ်းၵူၼ်းလၢႆ ထႃႇဝၼ်းၵႃႈ ၸၢႆးၵဝ်မေႃၵိၼ်မေႃဢုပ်ႇမေႃသဝ်းလႄႈ တွင်းဢဝ်ၵႂၢမ်းလႃႇ ၽေးၵေးၸူးၼေႃႈလႃႇ ပႃးသင်ၵေႃႈ လႄႈၼႃႈၸၢႆးၼႃႈၼႆႉ ပွင်သွၼ်ပၼ်မၼ်းၵေႃႈ ဢေႃႈ ပေႃႈဢိူၺ်း လုၵ်ႈၸၢႆးတွင်းယဝ်ႉ မႄႈၵေႃႈ မႄႈတၢႆၵႂႃႇၵေႃႈ မႄႈသင်ႇဝႆႉ ပေႃႈတေတၢႆၵႂႃႇၵေႃႈ ပေႃႈသင်ႇဝႆႉ လုၵ်ႈၸၢႆးတွင်းယဝ်ႉ ႁဵတ်းၶႃႈ ၵၢၼ်လီလုၵ်ႈၸၢႆး ႁဵတ်းၵေႃႈ လီဢႃႈ ၸၢႆးဢိူၺ်း ၵၢင်လႂ် ပႆလႂ်ၵေႃႈ ယႃႇႁႂ်ႈပိူၼ်ႈလႆႈၸင်းၸၢႆးလႃႈၼႃႈၼႆလႄႈ ဢူႈၶဝ်ၵေႃႈ ၸုတိဝတ်ႉတၼႃႇ သဵင်ႈၵၢမ်ႇသုတ်းမူတ်းၼႆလႄႈ ၵမ်းၼႆႉ လုၵ်ႈၸၢႆးၵေႃႈ ၵဝ်ၵေႃႈ ပီႈၼွင်ႉၼွင်ႉ ၵူႈၵိၼ်ၼႂ်းဝၢၼ်ႈၼႆႉမႃးၼေႃႈ မႃးလုမ်းလႃးဢဝ် ၶိင်းသီႇလႃႉ လုၵ်ႈ ၶိင်းသီႇလႃႉ ဝၢၼ်ႈၼၼ်ႉၵႂႃႇပႅတ်ႈတီႈလႄႈ ၶိုၼ်းမၼ်းၸဝ်ႈ ၵမ်းၼႆႉ ပေႃးၸဝ်ႈၵၢင်လႂ်ၵေႃႈ ဢဝ်တင်းမႃဢဝ်ၸဝ်ႈၵႂႃႇ ႁႃၵိၼ်ၸၢင်ႈၸၢင်ႈပိူၼ်ႈဝႃႈ မေႃပီႈဢဝ်ၼၼ်ႉ ပီႈဢဝ်ႁဵတ်းၼၼ်ႉ ပီႈဢဝ်ထိုင်ဢဝ်ၼၼ်ႉ ၵမ်းၼႆႉ ၵႂႃႇ မီးသထေးလူင်ႁိူၼ်းၼိုင်ႈ သထေးႁိူၼ်းၼၼ်ႉၵေႃႈ သထေး ၵေႃႈၸႂ်ၶေႃးသၢပ်ႇသၢင်ႇၵဝ်ႇၼေႃႈ ၵေႃႈလႆႈမႃးၸွင်ႇၵၢၼ်းလူင်ၶိုၼ်း သထေးၵေႃႈၵႂႃႇ ၵေႃႈလႆႈဢဝ်တင်းမႃဢၼ်ၶိုၼ်းၵႂႃႇၸွမ်းၼႆႉ တီႈသထေးၵေႃႈ ၼင်ႈႁႂ်ႈတူၺ်းမႃမၼ်းၼေႃႈ ဢဝ်လုၵ်ႈမႃးၼႆႉ။ ဢေႃႈ ၶႃႈလုၵ်ႉႁိူၼ်းမႃးဢေႃႈ။ မိူဝ်ႈလႂ်ၼႆႉ။ ဢေႃႈ ဝၢင်းႁူဝ်ဢၽူဝ်းၵႃႈလီလူၺ်ႈ ယွၼ်းၵိၼ်ယွၼ်းယမ်ႉ ယွၼ်းၵိၼ်ၶဝ်ႈ ယွၼ်းၵိၼ်ၽၵ်း ဢၼ်တၵ်းဢမ်ႇသဵင်ႈ ဢၼ်ၵွၼ်ႇၶိုၼ်းၵႅၼ်ႇ ၸႂ်မၼ်းၸႂ်မေႃ ယွၼ်းၵိၼ်ၵူဝ်သထေး မႄႈသထေးၶဝ်ဢေႃႈ။ ႁႃႉ မႂ်းမေႃယွၼ်းၼႆၵေႃႈလႃႈ။ ဢေႃႈ ပေႃႈမႂ်းၵေႃႈလႃႈ။ ပေႃႈၶႃႈတၢႆဢေႃႈ။ မႄႈမႂ်းလႃႈ။ မႄႈၶႃႈၵေႃႈတၢႆဢေႃႈ။ မႂ်းလႃႈ ယင်းပႆႇတၢႆလႃႈ။ ဢေႃႈ ၶႃႈၵေႃႈတၢႆၶႃႈ။ ပေႃးၶႃႈတၢႆၼႆ မၼ်းလီၽႂ်လႄႈ မႃးယွၼ်းၵိၼ်ၵူဝ်ၶဝ်ဢေႃႈ။ မၼ်းၼၼ်ႉၼႃႇ ၼၢႆးသထေး သူဢဝ်ၼိူဝ်ႉမူႁၢင်ႈလဵဝ် မႃးပၼ်ၼႆ ၽၢၼ်ၼႆလူး။ လူဝ်ႇမၼ်းမေႃယွၼ်းၼႃႇ သူၶႂ်ႈလူး။ ပႃးမၼ်းၶႂ်ႈမႃးႁူဝ် ၶႂ်ႈဢီးလူ ပႃး ၵူၺ်းၼႆတႄႉ မၼ်းလူဝ်ႇၵႂႃႇႁဵတ်းၵၢၼ်ႁိူၼ်းၽႂ် ပေႃးၵၢင်ၼႂ်ဢဝ်မႃးမႃး ၵိၼ်ၶဝ်ႈႁိူၼ်းႁဝ်း ႁဵတ်းၵၢၼ်ႁိူၼ်းႁဝ်း ပႄႉႁဵတ်းၼၼ်ႉ ၶဝ်ၶီႈဝူဝ်း ထူဝ်းၶီႈမႃႉ ယႃႉၶီႈမူ ထူဝ်းၶီႈပဵတ်း ႁဵတ်းၵၢၼ်ၼၼ်ႉၵေႃႈ ဢဝ်မႃး ယႃႉႁိုဝ်မႃးဝႆႈ။ ဢေႃႈ ပဵၼ်ၶႃႈ။ မၼ်းလူဝ်ႇၵႂႃႇႁိူၼ်းလႂ်မႃး ၵူၼ်းမေႃလၢတ်ႈမေႃၸႃၼႆႉၼႆႉ ၵျႃႉၼေႃႈ။ ၼၢႆးသထေးၵေႃႈ ၼိူဝ်ႉမူၼိူဝ်ႉၵႆႇ ဢၼ်ၶဝ်ႁဵတ်းၶဝ်ၵိၼ်ၼၼ်ႉ မႃးပၼ်မႃးၼႆႉၵေႃႈ မၼ်းၵေႃႈ ၸူမ်းၸူမ်းသိူဝ်းသိူဝ်းၼေႃႈ။ မႃးႁဵတ်းၵၢၼ်ၵၼ်တင်းဝၼ်းၼႆႉ ပေႃးတေမိူဝ်းၼႆႉၵေႃႈ ပၼ်မိူဝ်းၶိူင်ႈၶဝ်ႈႁေႃၽၵ်းၸွၵ်းၼႆႉၵေႃႈ သႂ်ႇၼႃႈႁေႃသႂ်ႇၸွၵ်း မိူဝ်းတၢင်းပုၼ်ႉ မႃမၼ်းတၢင်းပုၼ်ႉ မၼ်းၼၼ်ႉ မိူဝ်းယူႇ ပႆႁိူၼ်းမၼ်း ပတ်ႉႁဵတ်းၼၼ် တီႈမႃးႁိူၼ်းသထေး ၵူႈဝၼ်း ၵူႈဝၼ်း ၵူႈဝၼ်းဢႃႉ။ ပတ်ႉပတ်ႉလႆႈ 7 ပီဢႃႉ 8 ပီဢႃႉ ႁိူၼ်းၼၼ်ႉဝႆႉ။ ၵမ်းၼႆႉ ဢသၢၵ်ႈၵေႃႈလႆႈ 20 ဢႃႉ ဢသၢၵ်ႈလႆႈ 20 မႃး ၵမ်းၼႆႉ မႃၵေႃႈ ယႂ်ႇလီၼႃႇ ပီႈလီၼႃႇ တူၺ်းလီၼႃႇ လၢႆးၼႃႇ တၢင်ႇလီၼႃႇ ၵျႃႉၼႃႇ မႃၵေႃႈလႄႈ မႃးတႅင်ႇလႆႈ ပဵၼ်မႃၼႃႈၸႅတ်ႈ သူပ်းၼၵ်း လိၼ်ႉလင် ၼင်မူတ်းတႅင်ႇဢွၵ်ႇမႃးဝႆႉ ၵျႃႉၼႃႇ။ ဢဝ် ယႂ်ႇလီပီႈသုင်ၼႃႇ ၵျႃႉၼႃႇ ႁေး ၵမ်းၼႆႉ ဢသၢၵ်ႈလႆႈ 20 မႃး ၵမ်းၼႆႉ ၼႆႉ ၼၢႆးသထေးၶဝ်ၼႆႉၼၼ်ႉ ၽူႈလႂ်ၽွင်ႈ ပၢၼ်လွင်ႈမီး လုၵ်ႈယိင်းလုၵ်ႈယွင်ႈဢႃႈ လုၵ်ႈယိင်းလၢၼ်သၢဝ် လုၵ်ႈႁၢင်ႈၼၢင်းမႆႈဢႃႈ ၼႆၵေႃႈ ၶႂ်ႈပၼ်မၼ်းၼၼ်ႉၼႃႇ ၵေႃႈလႆႈတွပ်ႇလၢတ်ႈၵၼ်ၼၼ်ႉဝႃႈ ဢၢႆႈၼၢႆး။ ဢေႃႈ ႁိုဝ်ၶႃႈ ပေႃႈသထေးၶႃႈ။ ပေႃႈ မႂ်းမႃးႁဵတ်း လုၵ်ႈသၢင်ႈႁဝ်းၵေႃႈ ပေႃးလႆႈပဵၼ် 8 ပီဢႃႈ ပိူၼ်ႈၵေႃႈလီတႄႉတႄႉ ၵိၼ်ပႅတ်ႈၼူၵေႃႈ မေႃႁႃလၵ်ႉမိုဝ်း ၶႅၼ်ယွၼ်ႇၵေႃႈ မေႃၸူၵ်းမေႃဢဝ် မႂ်းၵေႃႈထွမ်ႇၵႂၢမ်းၵဝ် ႁဝ်းၵေႃႈႁၵ်ႉမႂ်းပႅင်းမႂ်း ႁဝ်းၵေႃႈမီးလုၵ်ႈႁၢင်ႈလၢၼ်သၢဝ်မႂ်း မႂ်းၵေႃႈၸွင်ႇမႂ်းတေၶႂ်ႈတႄႇၶႂ်ႈတင်ႈႁိုဝ်။ ဢေႃႈ ဢဝ်ၶႃႈ ဢဝ်ၶႃႈ ၶႃႈ ဢဝ်ၶႃႈ ပေႃႈလဵင်ႉ ဢဝ်ၶႃႈ ၶႂ်ႈလႆႈလုၵ်ႈ ၶႂ်ႈလႆႈမေးၶႃႈ လွင်ႈပီႈသီး လွင်ႈၵိၼ်လွင်ႈယမ်ႉၼႆႉ ပေႃးပေႃႈလဵင်ႉႁဝ်းၶဝ်လဵင်ႉယမ်ႉၶႃႈ ဢမ်ႇလႆႈၵိၼ်ၶႃႈဢေႃႈ။ ၶႃႈၶဝ်ဢၢၼ်းၼႃႇ ဢဝ်လုၵ်ႈဢဝ်မေးၶႃႈ။ ပေႃးမႃးဢဝ်မေးၵေႃႈ ၵဝ်တေပၼ်တၢင်းၵိၼ်သဵင်ႈမႂ်း။ ပေႃးမႂ်းမႃးႁဵတ်း 8 ပီယဝ်ႉ မႂ်းၵေႃႈလီတႄႉ တူဝ်မႂ်းမႃးႁဵတ်းပၼ်ၵၢၼ်ၵဝ်ၼႆႉ ဝူဝ်းၵေႃႈၽႄ ၵႂၢႆးၵေႃႈၽႄ မႃႉၵေႃႈၽႄ ၸၢင်ႉၵေႃႈၽႄ ပေႃးပဵၼ်တူဝ်မႄႈၼႆႉ ၵိူတ်ႇတိၵ်းတိၵ်း ဢၼ်ၵိူတ်ႇၶိုၼ်ႈတူဝ်ပေႃႈဝႆႉ ယႃႇၼႃႇ ဝူဝ်းၵေႃႈႁၢႆ ၵႂၢႆးၵေႃႈႁၢႆ။ ၵူႈၵေႃႉႁၢႆဝၢႆးၵေႃႈ လႆႈယႃႉမႃႉၵေႃႈလႆႈ လႆႈပတ်ႉလႆႈတီႈႁႅင်း ဢၼ်လႂ်ၵေႃႈ မၼ်းလီၼႃႇ ၶဝ်တေပၼ်မႂ်းတၢင်းၵိၼ်သိမ်း ၶဝ်တေၶျႃႉသူးမႂ်းၼႃႇ။ ဢေႃႈ ၸူမ်းၶႃႈဢေႃႈ ၸူမ်းၶႃႈဢေႃႈ။ ပေႃးပၼ်သူးၶႃႈလႄႈ ၶႃႈၸူမ်း ၶႃႈၸူမ်းၶႃႈဢေႃႈ။ ၼၢႆးသထေးဢႃႈ ယင်းဢႃႈသူ မႃးလူး ၶဝ်တေပၼ်သူး ဢၢႆႈတုၵ်ႉၵတႃႇၼႆႉၼႆႉ ၼေႃႈ သူသထေးသမ်ႉပေႃးလႆႈယူႇလႃႈ။ ပၼ်ႁႃၵေႃႈ မီးၸႂ်သူၶႂ်ႈပၼ်ဝႆႉသူၵေႃႈ မႂ်းလုၵ်ႈႁဝ်းလႆႈ 7-8 ပီ ၵူၼ်းလီၵေႃႉလူး သူဝႃႈ။ တူဝ်မႂ်းလုၵ်ႈႁဝ်းလႆႈ ပေႃးၵေႃႈ ၵူၼ်းႁၢႆႁၢႆ ၵၢႆၵေႃႈ ၵူၼ်းယဝ်ႉယဝ်ႉ တေႃႇတူဝ်ထဝ်ႈတၢၼ်ႇၼၼ်ႉ ယင်းတၢႆၼႃႇ သူၵေႃႈ ပေႃးပဵၼ်သၢႆၵႂႃႇသၢႆမႃးၼႆႉ ၵျႃႉၵႄႈ လီပၼ်သူဝႃႈ သူ ပၼ်ႁၢင်ႈလႃႈ ႁႂ်ႈပၼ်ယိုဝ်းလႃႈ။ ပေႃးၵဝ်ပၼ်ၼႆ သူယႃႇသၢၼ်ၶတ်းၵဝ်လူးၼႃႇ။ ဢူဝ်း ၶတ်းသူ ၶတ်း ၶတ်းဢႃႈ။ ပေႃးၶတ်း ၶဝ်ၵေႃႈလႆႈယိပ်း ၶဝ်ၶတ်း ၶဝ်ၶတ်း။ ဢူဝ်ႇၶေႇ ပၼ်မႃးၼၼ်ႉၼႃႇ။ ဢေႃႈ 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 ၶဝ်ႈပိုၵ်း ဢူဝ်ႇၶေႇ ပၼ်မႃး ၸိူဝ်းမၢၵ်ႇၼွႆး ၸိူဝ်းမၢၵ်ႇပႃႉ ၸိူဝ်းမၢၵ်ႇၼမ်ႉတဝ်ႈ ၸိူဝ်းၶဝ်ႈၶႄႇ ၸိူဝ်းမၢၵ်ႇဢႅၵ်ႇ ၸိူဝ်းထူဝ်ႇတႅၵ်ႇ ၸိူဝ်းဢလူး ၸိူဝ်းၽၵ်းမီႇ ၵေႃႈတေပၼ်မႃး။ လိူဝ်သေၼၼ်ႉ ၵႃး ၸိူဝ်းငႃး ၸိူဝ်းမၢၵ်ႇၼမ်ႉတဝ်ႈ ၵေႃႈတေပၼ်မႃး။ ၽႃႉ မိတ်ႈ သဵင်ၸေႃး ၵေႃႈတေပၼ်မႃး။ ဢၼ်ၼၼ်ႉ ၶိင်ႇသဵင်ႈ ၶဝ်မႃးပူၵ်းၵူႈပီ ပေႃးမၼ်းလီမႃးလႆႈၶၢႆၵွၼ်ႇ မၼ်းၵေႃႈႁႃႁဵတ်း ဢမ်ႇၸႂ်ႈႁႆႈပိူၼ်ႈ ဢမ်ႇၸႂ်ႈသူၼ်ပိူၼ်ႈ ဢမ်ႇၸႂ်ႈၼႃးပိူၼ်ႈ ၵေႃႈလႆႈပၼ်မႃး ႁႂ်ႈပဵၼ်ၵႄႈၶုတ်းၶုတ်း ႁၢပ်ႇၵႂႃႇ ၵႂႃႇၵႂႃႇ ဢၢႆႈၶဝ် ပေႃးလဵင်ႉသူပၼ်ၵၢၼ် ၵၢၼ်ၵိၼ်ၸႂ်လဵဝ် ၸႂ်ႈဢိူဝ်ႈ။ ဢၼ်ဝႃႈႁႂ်ႈလုၵ်ႈၸၢင်ႈႁဝ်းၵေႃႈ ၵူၼ်းဝၢႆႇၶၢႆလူတ်ႉၵၼ်လႃႈ ဢၼ်ႁဝ်းၸႂ်ႉၵိၼ်လိူဝ်မႂ်းၼႆၵေႃႈ မႃးၼႃႈၶၢင်ႈႁဝ်း ဢၼ်မႂ်းဢဝ်ပိူဝ်ႈလိူဝ်ႁဝ်းၼႆၵေႃႈ ႁဝ်းဢၼုၺၢတ်ႈပၼ်မႂ်း မိူဝ်ႈၼႆႉပၼ်သူပၼ်လၢၵ်ႈဢၢပ်ႈပၼ် ႁဝ်းပဵၼ်ၶၼ်ႇထႃႇပုၼ်ႈၵွၼ်း တွၼ်ႈသူႇလႆႈသူႇပဵၼ်မႂ်း ၵႂႃႇဝၼ်းၵႂႃႇမိူဝ်းၼႃႈ ပေႃးဝႃႈမေႃၵိၼ်မေႃၸၢင်ႇ မေႃၵၢပ်ႇမေႃပွင်ၼႆၵေႃႈ မႂ်းတေၵတ်းၸႂ်ၵေႃႈၸၢမ်းသႃႇ ပေႃးမႂ်းၵႂႃႇၵိၼ်သေ သမ်ႉပႃးၶႃႈၶၢႆၽႃႉ ၶၢႆၶဵဝ် ၶၢႆငွၵ်း ၶၢႆၸူၺ်းၵေႃႈ မႂ်းၵေႃႈတေပေႃးၵိၼ်မေႃ မႂ်းၶၢႆဝႆႉ ၵမ်းၼႆႉ ပေႃးလဵင်ႉပၼ်မႂ်းၵေႃႈ ႁႂ်ႈမေႃၸၢင်ႇမေႃၶၢမ်ႇၼၼ်ႉၼႃႇ။ ဢေႃႈ မီးယၢင်ႇၶႃႈ မီးလဵင်ႉ ပေႃးပဵၼ်ၼႆတႄႉ ၶႃႈလုၵ်ႈလဵင်ႉၵေႃႈ တေၵႂႃႇႁႃႁဵတ်းၵၢၼ်ထႅင်ႈၶႃႈဢေႃႈ။ ၸႂ်ႈဢႃႈ မႂ်းဝႃႈ ဢဝ်ၵႂႃႇ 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 ၸိူဝ်းၸၵ်းၸိူဝ်း ဢဝ်ၵႂႃႇ ဢေႃႈ ဢဝ်ၵႂႃႇၼမ် ပႄႉလႆႈၼမ်ၵေႃႈ ဢဝ် ပတ်ႉႁႂ်ႈလႆႈ ႁွႆႈမႃမႂ်းၵႂႃႇၽွင်ႈလႄႈ မႃမႂ်းၵေႃႈ ပီႈၼႃႇၵေႃႈ မၼ်းၵေႃႈ ၸူမ်းတႄႉၸူမ်းဝႃႈၼေႃႈ ၽႃႉလူင်မီး ၽႃႉဝႅၼ်မီးၼေႃႈ လဵၵ်းၸီႇမီး သဵင်မီး ၸေႃႉမီး ငွၵ်းမီး ပၼ်ၵႂႃႇၼၼ်ႉလႄႈ ၸိူဝ်းၸၵ်းၸိူဝ်း ႁဵတ်းႁေႃႇ ႁဵတ်းႁေႃႇၼႆႉ ၸင်ႇၼၼ် ထူင်လူင်ၼႆႉ ၵမ်းၼႆႉ ဢၼ်မႃမၼ်းၵေႃႈ ပႃးႁေႃႇၸိူဝ်း မၼ်းၼႆႉ ႁၢပ်ႇသဵင်ၶဝ်ႈပိုၵ်း ၼေႃႈ ၵမ်းၼႆႉ မႃမၼ်းၼႆႉ ပႃးထူင်ၸိူဝ်းၼၼ်ႉၼႃႇ ထူင်ၸိူဝ်း ၸၵ်းၸိူဝ်းၼႆႉ ႁဵတ်းသႂ်ႇသွင်ထူင် သၢႆၶွတ်ႇၵၼ်ၼႆႉ ဢဝ်မႃးပၢႆႈလူင်းမႃး လင်မႃ ၶၢင်ႈမႃ ၽၢၵ်ႇၼႂ်းထူင် ၽၢၵ်ႇၼႂ်းထူင် ၵမ်းၼႆႉ မၼ်းၸဝ်ႈလႆႈႁၢပ်ႇၶဝ်ႈပိုၵ်းၶဝ်ႈသၢၼ်ၼႆႉ ၵႂႃႇ ၽိတ်းထုၵ်ႇၼေႃႈ ၶိုၼ်းၼေႃႈ ၵမ်းၼႆႉ ၵႂႃႇဢဝ် ၵမ်းၼႆႉ ဢွၼ်ၵၼ် ယၢၼ်ႁိူၼ်းယၢၼ်ယဵၼ်း ႁႃၵႂႃႇ ၵမ်းၼႆႉၼေႃႈ သင်ႇဝႆႉႁိူၼ်းၼႆႉ ဝႃႈၵႃႈႁိူၼ်း ႁိူၼ်းပီၸိုၼ်းၵွၼ်ႇဝၢင်း ၵမ်းၼႆႉ ၵဝ်တေယၢင်ႈပႆတၢင်း ပႃးမႃးၶဝ်ႈထိူၼ်ႇယဝ်ႉ။ ဢဝ်ၼႆႉၵႂႃႇၼႃႈ ၽႂ်ၶႂ်ႈမႃးယႃႉၵေႃႈယႃႉ ၽႂ်ၶႂ်ႈမႃးၶဝ်ႈတူၵိူၼ်ႇၼႆၵေႃႈ တိူင်းမၼ်းၼႃႇ။ ဝႃႈၵႃႈႁိူၼ်းဢွၼ်ႇတင်ႈ ႁိူၼ်းဢမ်ႇၵၢင် ၵမ်းၼႆႉ ပႃးထူင်ၸိူဝ်းၵႂႃႇ ၶဝ်ႈထိူၼ်ႇၵႂႃႇၼေႃႈ။ ၵႂႃႇတူၺ်းၵၼ်လႄႈၵေႃႈ ပႆႇပဵင်းပၢင်ႇလီ ၵႂႃႇတူၺ်းၵၼ်လႄႈၵေႃႈ ပႆႇၶႅမ်ႉ ၵႂႃႇတူၺ်းၵၼ်လႄႈၵေႃႈ ပႆႇပဵင်းပၢင်ႇလီ ၶဝ်ႈၵႂႃႇၼႆႉ မၼ်းဢဝ်ၵႆၵျႃႉဝႆႉ ၶမ်ႈလႂ်ၼွၼ်းၼၼ်ႉ မုၼ်းယင်းမႃးလုၵ်ႉၵႂႃႇ ၶမ်ႈလႂ်ၼွၼ်းၼၼ်ႉ မုၼ်းယင်းမႃးလုၵ်ႉၵႂႃႇ ဝႃႈၶဝ်ႈတၢင်းၼႃႈပၢင်းလိူၼ်ပၢႆ 7 ဝၼ်း မဝ်ႇပေႃးတၼ်းတၼ်း ၵေႃႈလႆႈပႆၶဝ်ႈထိူၼ်ႇၵႂႃႇ မၼ်းၵေႃႈၶဝ်ႈသေတေႃႇၼႃႈသႃႇဝႆႉလွင်ႈလႃႈ ပႆၽၢႆႇၸွမ်းႁပ်ႉလုၵ်ႈဝႆႈ တွၼ်းယၢၼ်ၸူးမိူင်းၵူၼ်းယဝ်ႉ။ မိူင်းလႅင်းၵႂႃႇတဵၼ်းၸဝ်ႈ ၶမ်းယဝ်ႉ ၵွၼ်ႇဝႃႈၼၼ်ႉၼႃႇ ပႃႇၽိူဝ်ႇ ၼႂ်းပႃႇၽိူဝ်ႇတွင်ယဝ်ႉ ဝၢၼ်ႈမိူင်းလႅင်း တင်းမႃတင်းၵူၼ်း ပႆၼႂ်းလွႆတူၼ်ႈ လွႆတူၼ်ႈတႄႇၵုင်း မႆႉမုင်းမဝ်ႇ ၵႂႃႇမိူဝ်းထွင်ႇထိူၼ်ႇၵၢင် ၶဝ်လႆႈၵႂႃႇမိူဝ်းၽႅဝ်တီႈၼိုင်ႈလႄႈၼေႃႈ။ ၵမ်းၼႆႉ ၵႃႈသိုဝ်ႈၼၼ်ႉၼႃႇ မီးၼမ်ႉ လႅပ်ႈလဵပ်ႈလႅၼ်ႁူၺ်ႈ လဵပ်ႈၼႂ်းႁူၺ်ႈ ၼိူဝ်ၵၼ်ၼိူဝ်ႁိမ်းယၢပ်ႇ ၶွင်ၼၼ်ႉၼမ်ပၢင်ႇဝႆႉ တဵင်ႈလီဝႆႉ ၵမ်းၼႆႉ ၶႄႇၵႃႈလႂ်မႃး ဢၢႆႈလမ်လၢင်ႇလဵၼ်းလၢႆး သူၼႃႈၶႃႈ ၶႃႈၶႄႇၵႃႈလႂ်ဢၢႆႈၼႃႇ ႁႂ်ႈၼွၼ်းၼႆႉ ယူႇၵႃႈလႂ်မႃး ႁေႃႈၵႂႃႇၶႄႇၵၼ်ၼႆယဝ်ႉ သမ်ႉပဵၼ်ၽွင်းလိူၼ်ႁႃႈလႄႈၵေႃႈ ၼေႃႈ ၵႂႃႇတီႈၵႂႃႇၽဵဝ်ႈၵႂႃႇပတ်ႉၵၼ်ၼႆ ႁဵတ်းႁိုဝ်ၼႆၼႆႉ ၵႂႃႇတီႈၵႂႃႇၽၼ်းၼႆႉ ဢူဝ်း မႆႈၵေႃႈ ၵျၢၼ်ႉၵေႃႈ ၶဝ်လႄႈ ပေႃးၸဝ်ႈၽၢၼ်းၼႆႉၵေႃႈ ၶႂ်ႈလူင်းၵႂႃႇတၢင်းလႂ်ၵေႃႈ လူင်းၵႂႃႇတၢင်းၼၼ်ႉၵေႃႈ ၽြႃးၸဝ်ႈၵေႃႈ ၵျႃႉၼႃႇ ႁၢပ်ႇၵႃႇၵေႃႈပႃး ၽြႃးလူင်ၽြႃးဢွၼ်ႇၼၼ်ႉ ပႃးၵႂႃႇမူတ်းယဝ်ႉၼေႃႈ။ ၸိုင်ဝႃႈ မိူဝ်ႈလႅင်းမႃးၼႆႉၵေႃႈ ႁုင်ၶဝ်ႈဢၼ်ပၼ်မႃမၼ်းၵိၼ် ပႂ်ႉႁိူၼ်းဢွၼ်ႇမၼ်းၼႆႉ တီႈၽိဝ်ႈထိူၼ်ႇၽိဝ်ႈႁူၺ်ႈ ၽိဝ်ႈလွႆၵႂႃႇတိၵ်းတိၵ်းယဝ်ႉ ၼႆဝႃႈ လႅတ်ႇၵေႃႈမႆႈၼႃႇ မႆႈၵေႃႈ ပွင်ၽၼ်းဝႃႈ ပွင်ၽၼ်းၵေႃႈ လူင်းၽြႃးၼႆႉၵေႃႈ ယင်းဢဝ်ပၢႆတူဝ်ၼေႃႈ ဢဝ်ပၢႆတူဝ်ၼေႃႈၼေႃႈ မိူၼ်ၶဝ်လႅတ်ႇမႆႈယဝ်ႉၼႃႇ မႆႈၵေႃႈ ၶႂ်ႈယႅၵ်ႈၶႂ်ႈယႅၵ်ႈယဝ်ႉၼေႃႈ မႆႈၵေႃႈမႆႈ ၵေႃႈမႆႈလူင်းသိူဝ်ႈၵေႃႈ ထိုင်မႃးလိူၼ်ႁႃႈ လိူၼ်ႁူၵ်း ၶုၼ်ၸမ်တူၺ်းမႃးၼႆႉ ၸူႇလႄႈ ၵမ်းၼႆႉၵေႃႈ မၼ်းၵေႃႈ ၸႂ်ပႆႇၼိူဝ်ၵၢင်ႁႆႈ မၼ်းလႆႈပၢႆႈၼႃႈ သီႇၽၢႆႇသီႇပႃႈၼေႃႈ။ ႁွင်ႉသေႃႇၵမ်းၼႆႉ ထွမ်ႇၶႃႈၸိူဝ်း မူတ်းယၢင်ႇမႅင်းမူင်ႈ ဢၼ်လႆႈမႃးယူႇၼႂ်းႁႆႈၸဝ်ႈၶႃႈ ဝႃႈပႃႈႁွင်ႇ ဝႃႈပႃႈၸၢင်ႉ ဝႃႈတီႈယၢၼ်ႇ ဝႃႈတီႈၶူင်း ဝႃႈၼႂ်းႁူးမႆႉ ဝႃႈၼႂ်းႁူးၵွၵ်ႇ ၵေႃႈလႆႈဢွၵ်ႇၵမ်းလဵဝ်ၶႃႈ။ ပေႃးထႅင်ႈ 7 ဝၼ်းၵေႃႈ ၶႃႈတေၸူႇႁႆႈၽဝ်သူၼ်ၵဝ်ၶႃႈ။ ပေႃးဝႃႈမႆႈၺႃးၸူးသူၸဝ်ႈၼႆၵေႃႈ ယႃႇပေဢပျတ်ႈ ယႃႇပေၺႃးလၢႆး ဢွၼ်ၵၼ်ၸီးလုၵ်ႈၸီးလၢင်း သူၸဝ်ႈဢွၼ်ၵၼ်ၵႂႃႇ ၵူၼ်းႁႆႈၵူၼ်းသူၼ်ၶႃႈ။ တူဝ်မီးၶူၼ်ၵေႃႈၵႂႃႇ တူဝ်မီးတိၼ်ၵေႃႈၵႂႃႇ တူဝ်ၼွၼ်းၼႂ်းလိၼ်ၵေႃႈၵႂႃႇ မႂ်းလႆႈမႆႈဢွၵ်ႇဢွၵ်ႇ မႂ်းလႆႈတွၵ်ႇၵေႃႈပႆ ႁႂ်ႈၽႂ်မၼ်းၶႃႈ။ ပေႃးလႆႈၵေႃႈ ၵူၼ်း 7 ဝၼ်း ၵူၼ်း 7 ဝၼ်း တၼ်းၵူၼ်းႁႆႈၵေႃႈၶႃႈ ၵႂႃႇၶႃႈ ၽူႈလဵင်ႉမႅင်းမူင်ႈဢိူၺ်း ၼႆ သွၼ်ႁႆႈမၼ်းလႄႈ ယဝ်ႉ ၸိူဝ်းၶၢၼ်ႉပၢႆႈၵေႃႈ ၼၼ်ႉၼႆဝႃႈ ၸိူင်ႉၼႆမၼ်းဢဝ်ပၢႆႈ ပႆတၢႆၵေႃႈ ယွၼ်ႉပၼ်ဝူၼ်ႉပၼ်တၢမ်ႇၽႂ်ၼႆဝႃႈ။ ပၢႆႈဢဝ်သေလၢႆ သေလၢႆၼႃႈၼႆၵေႃႈ ၵၼ်ပဵၼ်သၢႆဢွၵ်ႇၵႂႃႇၼေႃႈ။ ဢၼ်ၶၢမ်ႇပႃႇၼႆႉၵေႃႈမီးၼေႃႈ။ ပေႃးထိုင်မိူဝ်ႈၵၢင်ဝၼ်းမႃးၼႆၵေႃႈ ၸူဝ်ႈၶႆႈမၼ်းၼႆႉၵေႃႈ ယႃႉတႄႉမူတ်းလႄႈ ႁႆႈၵေႃႈသမ်ႉႁႆႈႁူႉလီလႄႈ ဢွၵ်ႇႁႆႈမႆႈၵႂႃႇ မႆႈၶိုၼ်း မႆႈၶိုၼ်း မႆႈၵႂႃႇ ႁႆႈၶိုၼ်းဢွၵ်ႇ မႆႈယိူဝ်ႈ မႆႈယႃႈ မႆႈပႃး ႁူဢဵၼ်ႁူတေႃ မႆႈမူတ်း လူဝ်ႇပဵၼ်လၢႆၵေႃႈ ယင်းၸၢင်ႈႁႃမေႃ ၵပ်းၶိုၼ်းယၢပ်ႇဢဝ် ယဝ်ႉ ဝႃႈလႄႈၵေႃႈ မႃးၸွင်ႇၸွၵ်းၵူႈတႄႉၵေႃႈလႆႈ တႅင်တွၵ်ႇ တႅင်လၢႆး တႅင်ၸိုဝ်ႈ တႅင်ဢၼ်ၵေႃႈ မၼ်းၸဝ်ႈၵုမ်ႇငၢႆႈ ၵႃႈၶိုၼ်းမႃးႁဵၼ်းၶဝ်ႈ ႁဵၼ်းၵူႈၸိူဝ်ႉၵူႈမဵဝ်း ၵူႈပရိယၢႆးၼႆႉၵေႃႈ ၶႅမ်ႉတႄႉဝႆႉၼေႃႈ။ ယွၼ်ႉသမ်ႉမႆႈပႆႇသဵင်ႈ ပေႃးၼႂ်းလိၵ်ႈဝႃႈတႄႉ ၵႃႈလႆႈသုတ်းၶၢၼ်းၼေႃႈ။ ၶၢၼ်းၼၼ်ႉၼႆႉ ႁဝ်းသုတ်းလႄႈ သီႇဝႃႈၸႃႉ ဢွၼ်ၵၼ်သၢင်ႈတွင်းၵႃႈ ၵႃႈၼႆႉ သိပ်းၸႃႇလွင်ႈ တမ်ႇမတြႃး တႃႇႁေႃးၼႄပၼ် ၽူႈၼမ်းၼၢင်းတွင်း ဝၢင်းၵၢင်ႇၸွင်ႇ ထႃႈထွမ်ႇယဝ်ႉ။ ၵမ်းၼႆႉ ၶႂ်ႈယဝ်ႉလွင်ႈၵေႃႈ ပႆႁႆႈၼႂ်းပႃႇႁူၵ်းယုမ်ႇယွမ်ႇ ပေႃးလႆႈပဵၼ်ႁႆႈသူၼ်ပႅင်းယဝ်ႉ။ ၵမ်းၼႆႉ ၶိုၼ်းၵၢႆဝၢႆႇၸႃႉပရမ်ႇ ၶိုၼ်းၵၢႆဝၢႆႇၸႃႉ ထႃႇၼပိတႃႉ ထႃႇၼပိုၼ်ႉၸေႈၵၢင်မိူင်းယႂ်ႇတိူင်းၵႃး ၶႆႈၼႄမိူင်းလူင်လွႆငိုၼ်း ၶိူဝ်းတိုၼ်းမဵဝ်းလီမဵဝ်းလီမဵဝ်းၵေႃႈ တၢင်ႇတြႃး ၵႅၼ်ႇၼႅတ်ႈမႃးမျၢတ်ႈလႄႈ လၢတ်ႈမိူင်းၸိုဝ်ႈၵွၼ်ႇ ယဝ်ႉ မႃးၶႆႈမိူင်းလွႆငိုၼ်းဝႃႈၼေႃႈ။ ၼႂ်းၵႃႈၶုၼ်ႁေႃၶမ်း ဝဵင်းမူၺ်ႇ တွင်ႇလွႆငိုၼ်းၼၼ်ႉ ၶီႇပွတ်းၵူၼ်းပွတ်းၶဝ်လႆႈၵႄႈၼႃႇ ၵတ်ႉၸႂ်ၶေႃးသၢမ်သႃႇ ၵမ်းၼႆႉ ဢၼ်ပဵၼ်ယၵ်ႉၵမႁေႇသီႇၼၼ်ႉ တွင်ႇၼွၼ်းၽၼ်လႆႈ ပၵ်းမွၵ်ႇၸဵတ်းလူင်ယဝ်ႉ ၵမ်းၼႆႉ ပေႃးၽၼ်လႆႈ ပၵ်းမွၵ်ႇၸဵတ်းလူင်ယဝ်ႉ ၵမ်းၼႆႉ မိူဝ်ႈလႅင်းမႃး တွင်ႇမႃးလႃႈ ၸဝ်ႈမုၼ်ယႂ်ႇ ၶုၼ်ႁေႃၶမ်းဝႃႈ ဢေႃႈ ၶႃႈဝႃႈ ၶႃႈၼၢင်းၼွၼ်းၽၼ်ၼၼ်ႉ လႆႈပၵ်းမွၵ်ႇပဵၼ်ၸဵတ်းလူင်ၶႃႈဢေႃႈ ပီႈႁေႃၶမ်းႁဝ်းၶႃႈ။ မွၵ်ႇယၢင်ႇၵွႆးလႃႇၼႆ မၼ်း ဝႃႈလႃႈ ယၢဝ်းၵေႃႈ ပဵၼ်ၼၼ်ၼႃႇၼေႃႈ။ ၽၼ်မၢၵ်ႇ ပၵ်းမွၵ်ႇၸဵတ်းလူင်ၼႆၵေႃႈ မၼ်းယၢဝ်းၵေႃႈ ႁဵတ်းၼႆ ၵမ်းၼႆႉ လူၵ်ႈၵႃႇႁဝ်း ပဵၼ်တၢင်ႇဝူၼ်ႉ ၶဝ်မႃးၵႂၢမ်းသတ်ႉတႃႇ တွႆႇၸွမ်းသတ်ႉတႃႇ လုၵ်ႈဝၼ်းၽၼ် ၵိူတ်ႇႁဵတ်ႇၵႃႈ တူၺ်းပႃး ၸုၵ်းၸူႇဝၢၼ်ႈၸူႇမိူင်းၵွၼ်ႇ ၼႆဝႃႈ။ ၵမ်းၼႆႉ ၶဝ်ႁွင်ႉပဵၼ်တၢင်ႇဝူၼ်ႉ မႃးတူၺ်း လုၵ်ႈဝၼ်းၽၼ် ၵိူတ်ႇၼႃႇႁေ မႃးတူၺ်း လုၵ်ႈဝၢၼ်ႈၽၼ် လုၵ်ႈဝၢၼ်ႈၼႃႈတႃ ၼႃႈဝၢၼ်ႈတႃမိူင်းႁေ လႄႈၼႆႉ မႃးတူၺ်း လုၵ်ႈဝၼ်းၽၼ် ၵိူတ်ႇၼႃႇၵေႃႈ သမ်ႉဝႃႈ တေလႆႈမီးလႃႈဝႃႈ မႃးတူၺ်း ၶိုၼ်းၼႃႈဝၢၼ်ႈတႃမိူင်း တီႈႁိူင်းတီႈသႂ်ဝႃႈ။ ၵမ်းၼႆႉ ဢၼ်လႂ်ၵေႃႈ မၼ်းပဵၼ်ဢိင်ႇၺႃႉ ဢိင်ႇၺႃႉ ၸုင်ႇၵူမ်ႈၸပ်းၵၼ်မႃးလႄႈ တႃႇမႃးဝႃႈ ဢေႃႈ ၼႆဝႃႈ ၼၢင်းမိၽျႃးမႁႃႇတေႇဝီႇ တေမီးလုၵ်ႈၸဵတ်းၵေႃႉၶႃႈ။ ၽၼ်ၼၼ်ႉ ပၵ်းမွၵ်ႇၸဵတ်းလူင် တီႈသူင်ႇလူင်းၽၢၵ်ႇၶႃႈ။ ပေႃးဝႃႈသမ်ႉ ၶဝ်လႆႈမႃးတေတင်ႈပဵၼ်ၼႃႈႁိူၼ်းတႃယေးၶႃႈ။ ပိူၼ်ႈတေမႃးဢဝ် ပဵၼ်မေးပဵၼ်လုၵ်ႈပိူၼ်ႈၵႂႃႇၶႃႈ။ ဝၢၼ်ႈႁဝ်းၶႃႈ တေႁိူင်းမိူင်းႁဝ်းၶႃႈ တေသႂ်ၶႃႈ လႆႈတုၵ်ႉၶ။ ၵူၼ်းႁဝ်းၶႃႈၵေႃႈ လႆႈမႆႈၸႂ်မဵဝ်းၶႃႈ ႁိဝ်ၶႃႈ ၼႆလႄႈ ပီႈတႃႇႁူးလႃးၶဝ်ၵေႃႈ မႃးၵႂၢမ်းသတ်ႉတႃႇ ၼႄပၼ်လွင်ႈတၢင်း ဢၼ်ၼၢင်းတေလႆႈမီးလုၵ်ႈၸဵတ်းၵေႃႉယဝ်ႉလႄႈဢေႃႈ။ ႁိုင်ၼၢၼ်းမႃးၼေႃႈ၊ ပေႃးႁိုင်ၼၢၼ်းမႃး ၵိူတ်ႇယဝ်ႉ ၶၢင်ႈၼႆႉ ပေႃးမႃးလႆႈ 10 လိူၼ်မႃး ၵိူတ်ႇမႃး ပေႃးၶိုၼ်ႈမႃးၵေႃႈ ဢမ်ႇႁႂ်ႈ ၼႃႈၽၢၵ်ႇ ၼႃႈၽၢၵ်ႇၸိုဝ်ႈၼႃႈၶၢဝ်သႂ်မႃး ပေႃးလႆႈမႃး တူၵ်းၶူပ်ႇပီ တူၵ်းၶူပ်ႇပီ တူၵ်းၼေႃႈ။ ပေႃး 2 ပီၵေႃႈ သွင်ၵေႃႉ၊ ပေႃး 3 ပီ ၸိုင်လႆႈပၢႆပၢႆၵေႃႈ သၢမ်ၵေႃႉ၊ ပေႃး 4 ပီပၢႆပၢႆၵေႃႈ လႆႈသီႇၵေႃႉ၊ ပေႃး 5 ပီပၢႆပၢႆမႃးၵေႃႈ လႆႈႁႃႈၵေႃႉ၊ 6 ပီပၢႆပၢႆမႃး လႆႈႁူၵ်းၵေႃႉ၊ 7 ပီပၢႆပၢႆမႃး လႆႈၸဵတ်းၵေႃႉ။ ၵူၺ်းၵႃႈ ၼၢင်းၸဵတ်းၼၢင်းၼႆႉ ဢၼ်ၵျႃႉ ဢၼ်လႅတ်း ဢၼ်ႁၢင်ႈလီ ဢၼ်ၸိုၼ်ႈ ဢၼ်သႂ် ဢၼ်ၸႂ်လီ ဢၼ်ၸႂ်မျၢတ်ႈ ဢၼ်မေႃလၢတ်ႈ ဢၼ်မေႃၸႃ ဢၼ်ၼႃႈပၢင်ႇ ဢၼ်တႃသႂ်တႄႉ ႁႂ်ႈၶိုၼ်းၼၢင်းပၢႆၶဝ်ၼႆႉ ၶိုၼ်းဝႃႈၼေႃႈ။ ၶိုၼ်းယဝ်ႉ ၵမ်းၼႆႉ ပေႃႈမႄႈတွင်ႈတၢင်ႇဝႃႈ ၼၢင်းမတ်ႉထုရၸိၵ်ႉတႃႇရ ၼႆဝႃႈ ၸိုဝ်ႈမၼ်းၼႆႉ။ မၼ်းၵေႃႈ ၵွင်ႉလၢတ်ႈၵႂၢမ်းၵမ်းလႂ်ၵေႃႈ မၼ်းဝၢၼ်မိူၼ်ၸိူင်ႉၼမ်ႉၽိုင်ႈၼၼ်ႉဝႃႈ ၸဵပ်းၶဝ်ႈၸႂ်ၼႃႇဝႃႈ ၵွင်ႉလႆႈလၢတ်ႈၵေႃႈ ၽႂ်ဝႆႉယဝ်ႉဝႃႈ ဢဝ်ဝႃႈ ၶဝ်ဝႃႈ မတ်ႉထုရၸိၵ်ႉ ၼၢင်းမတ်ႉထုရၸိၵ်ႉတႃႇရၼႆႉၼေႃႈ ႁဵတ်းၼၼ်ၼႃႇ ပဵၼ်ၼၢင်းလႆႈႁၢင်ႈလီၼႃႇ ႁဵတ်းပိူၼ်ႈ ၵေႃႈလႆႈယႂ်ႇယႂ်ႇမႃး ယႂ်ႇမႃး ပီႈၼၢင်းလူင်ၶဝ်ၼၼ်ႉ ဢသၢၵ်ႈလႆႈမႃး 17 18 19 ယူႇၶဝ်ႈသၢဝ်းမႃးၼႆၵေႃႈ လုၵ်ႈဢမၢတ်ႈၶဝ်မႃးထၢမ်ၼႆ ဢူႈၶဝ် ဢဝ်ႁဵတ်းဝႆႉသွင်မင်ႇၵလႃႇပၼ်ႁႄ သႂ်ႇသႂ်ႇမႃး တၢင်းၼၢင်းသွင်ၵေႃႈ မႃး ပိူၼ်ႈမႃးထၢမ်ဢဝ်ၵႂႃႇႁႄ ၼၢင်းသၢမ်ပိူၼ်ႈမႃးထၢမ်ၵႂႃႇၵေႃႈလႆႈႁႄ ဢၼ်ပဵၼ်သီႇၼႃးပိူၼ်ႈမႃးထၢမ်ဢဝ်ၵႂႃႇၵေႃႈလႆႈ ပဵၼ်ဢမၢတ်ႈတင်းမိူင်းမူၺ်ႇ တွင်ႇမဵဝ်းလွႆ ငိုၼ်းလွၼ်ႉလွၼ်ႉၵေႃႈယဝ်ႉ။ ၵမ်းၼႆႉ ဢၼ်ပဵၼ်ၼၢင်းႁႃႈၵေႃႈ သထေးၶဝ်မႃးထၢမ်ဢဝ်ၵႂႃႇၵေႃႈလႆႈ ၼၢင်းႁူၵ်းၵေႃႈ သထေးဢၼႃႇထပိၼ်ႇၼႂ်းမိူင်းလွႆငွၵ်ႈ လွႆငိုၼ်းၶဝ်ၼၼ်ႉ မႃးထၢမ်ဢဝ်လႆႈ ဝႆႉၶိုၼ်းၼၢင်းပၢႆၼႆႉယဝ်ႉ ၵမ်းၼႆႉ ၶိုၼ်းၼၢင်းပၢႆၼႆႉ ဢၼ်ပဵၼ် မုၼ်ယႂ်ႇၶုၼ်ႁေႃၶမ်းၼၼ်ႉ သမ်ႉဝႃႈ လုၵ်ႈႁူၺ်ၵဝ်ၼႆႉ ၵမ်းၼႆႉတႄႉ ၵဝ်တေဢမ်ႇဢဝ်ၸႂ်ၵဝ်ဝႃႈ တေဢဝ်ၸႂ်လုၵ်ႈယိင်းၵဝ်ဝႃႈ ၵူၺ်းၵႃႈ ႁူၵ်းၼၢင်းၼႆႉ ဢဝ်ၸႂ်ၵဝ်ဝႃႈမူတ်းယဝ်ႉ ပေႃးၵဝ်ပၼ်ၵေႃႈ ၶဝ်လႆႈ ပေႃးၵဝ်ပၼ်ၵေႃႈ ၶဝ်ဢမ်ႇလႆႈ ၵမ်းၼႆႉ ဢဝ်လုၵ်ႈယိင်းၵဝ်ဝႃႈ ၵေႃႉပၢႆၼႆႉတႄႉ ပေႃးဝႃႈမၼ်းၵဵဝ်ႇၵၼ်ၽႂ်ၵေႃႈယဝ်ႉ ၵေႃႈတေၵႃႈလႆႈပၼ်ယဝ်ႉ တေႁွင်ႉထၢမ်တူၺ်းၵႂႃႇၼႆ ႁွင်ႉလုၵ်ႈယိင်းမႃးထၢမ် လုၵ်ႈယိင်း လုၵ်ႈယိင်း ဢေႃႈ လီၶႃႈၼေႃႈ တၢင်ႇဢေႃႈၼေႃႈ လုၵ်ႈယိင်းၵဝ် ၵဵပ်းၵေႃႉလႂ်ၵဵပ်းၽႂ် ႁဝ်းတေႁွင်ႉမႃးထၢမ်လုၵ်ႈယိင်းၵဝ်။ ပီႈၼၢင်းမႂ်းၼႆႉ ပဵၼ်ႁိူၼ်းပဵၼ်ယေးၵႂႃႇမူတ်းယဝ်ႉ ၵူၺ်းၸင်ႇလုၵ်ႈယိင်းၵဝ် ၼၢင်းမတ်ႉထုရၸိၵ်ႉတရႃႉၵေႃႈယဝ်ႉ မႂ်းတေမႅတ်ႉတႃႇႁၵ်ႉၽိူၵ်ႇၵဵပ်းၽႂ်ၽိူၵ်ႇၽႂ်လႃႇလုၵ်ႈ။ ဢေႃႈ လုၵ်ႈယိင်းပႆႇႁႂ်ႈလႆႈၽႂ် ၵဵပ်းၽႂ်ၶႃႈပေႃႈ။ မႂ်းတေပဵၼ်သၢဝ် တေႃႇပေႃးၵဵမ်ႇဢၼ်ၵဵမ်ႇဢၼ်တင်ႈႁႃႉ ယိုဝ်းလႄႈဝႃႈဢဝ်လႃႈ မိူဝ်ႈလဵဝ်ၼႆႉလီဢဝ်ယဝ်ႉ။ ဢေႃႈ လုၵ်ႈယိင်းဢဝ်ၽႂ်ၶႃႈ ပေႃႈဢိူၺ်း။ ၵူၼ်းၼႂ်းမိူင်းႁဝ်းၼႆႉၵေႃႈ ၵေႃႉမဝ်းၵေႃႉမဝ်း ၵေႃႉလိူဝ်ၵၢင်ၵေႃႉလိူဝ်ၵၢင် ဢၼ်ၼႆႉမၼ်းယၢပ်ႇၼႃႇဢေႃႈ ပေႃႈဢိူၺ်း။ လွင်ႈမဝ်းတႄႉ ဝႆႉႁင်းၶဝ်တႄႉ ၵေႃႉလိူဝ်ၵၢင်ၵေႃႉ ပေႃးၵၼ်ၵႂႃႇၵေႃႈ လႆႈထွမ်ႇၵႂၢမ်းၵၼ်မႃးၵႂႃႇ။ ဢၼ်ၼၼ်ႉတႄႉ မီးတီႈႁဝ်း မေႃလၢတ်ႈမေႃသွၼ် ၵူၼ်းၸၢႆးမၢင်ၵေႃႉ ၵႆႉဢဝ်မႄႈယိင်းဝႃႈၵမ်ႈၼမ်။ ပေႃးၶဝ်ၸင်ႇလႆႈမႃးၼႆၵေႃႈ မႄႈယိင်းထႃႈထီႉၵေႃႈ ပဵၼ်ငူဝ်ႉငႄႈၵႂႃႇၵေႃႈ မၼ်းပဵၼ်သင်ဝႃႈ ပဵၼ်သင်ယူႇ။ ဢေႃႈ ၼၼ်ႉတႄႉ ယႃႇပေလႆႈထႃႈၵၼ် ႁၼ်ၵၼ်မိူဝ်ႈလႂ်ၵေႃႈ ႁႂ်ႈပဵၼ်ၽူႈလီမေးမျၢတ်ႈ ႁႂ်ႈမေႃလၢတ်ႈတေႃႇၵၼ် ႁၵ်ႉၵၼ် ပႅင်းၵၼ် ၼႆလီၶႃႈဢေႃႈ ပေႃႈဢိူၺ်း ပေႃႈ ၸႂ်ႈႁိုဝ်ၶႃႈ။ ၸႂ်ႈတႄႉၸႂ်ႈယဝ်ႉ။ မိူင်းၵဝ်ၼႆႉ ပေႃးလႆႈဢဝ်ၵၼ်ယဝ်ႉ ဢမ်ႇၸိုင်ပေႃႈႁၢင်ႈ ဢမ်ႇၸိုင်မႄႈႁၢင်ႈၼႆ ၵဝ်လႆႈသၢင်ႈဢမိင်ႉမႃးယဝ်ႉ။ ၵူၺ်းၵႃႈ လုၵ်ႈၵဝ်ဢဝ်ၼႆႉ ယႃႇႁႂ်ႈလႆႈပဵၼ်မႄႈႁၢင်ႈၼႆ ၸိူဝ်းၸႃႉႁႂ်ႈလႆႈထုၵ်ႇၵေႃႈလႃႈ ၸိူဝ်းၵေႃႈလႃႈ ဢဝ်။ ဢေႃႈ ဢဝ်ၶႃႈ ပေႃႈဢိူၺ်း ဢဝ်ၶႃႈ။ ၵူၼ်းၼႂ်းဝဵင်းလႂ်ၼႆႉ ၶႃႈမႃးလပ်းတႃတူၺ်းၵေႃႈ ဝူၼ်ႉၼႂ်းၸႂ်ပႆႇၸိူၵ်ႈ၊ မႃးမိုၼ်းတႃတူၺ်းၵေႃႈ တိုၼ်းပႆႇႁၼ်ထုၵ်ႇ ပႆႇၸိူၵ်ႈၶႆႈ ပႆႇပီး ၵေႃႉမႃးပဵင်းၸႂ်ဢေႃႈ ပေႃႈဢိူၺ်း ပေႃႈ ဢလူဝ်း ဝႆႉ ပေႃးၼၼ် တေႁိုဝ်လႃႇလုၵ်ႈ တေလႆႈၵၢဝ်ႇဝၢၼ်ႈၼႂ်းမိူင်းလႂ်လႃႇ ၶႂ်ႈလႆႈႁႃႉ ပေႃးမိူင်းလႂ်ၼႆႉ ၼႂ်းၼႆႉ ဢဝ်ၶႃႈ။ ပေႃးဢဝ်လႆႈၵႂႃႇႁႃဢဝ်ၵူၺ်းလႄႈ ၵျိူၵ်ႈၽႂ်ထုၵ်ႇၵၼ်လႄႈၵေႃႈ ၵႂႃႇႁႃဢဝ်လႃႈ။ ၵဝ်ၵေႃႈ လၢႆလႃႈ လုၵ်ႈၵဝ်ႁူၵ်းၵေႃႉၼၼ်ႉတႄႉ ၵဝ်ပၼ်ပဵၼ်ႁိူၼ်းပဵၼ်ယေး ၶိုၼ်ႈမႃးလႄႈ ႁၢင်ႈၵေႃႈႁၢင်ႈလီပိူၼ်ႈ ပၼ်ၵေႃႈဝႃႈငၢႆႈပိူၼ်ႈ ထွမ်ႇၵေႃႈထွမ်ႇၵႂၢမ်းပိူၼ်ႈ။ မိူဝ်ႈၼၼ်ႉ ၶဝ်ၸဝ်ႈၵူဝ်သမ်ႉဝႃႈ ဢဝ်ၵႂၢမ်းၼၼ်ႉ ၵေႃႈလိူဝ်ၵႂၢမ်းၵဝ်ယဝ်ႉ။ ၸဝ်ႈၶဝ်သမ်ႉဝႃႈ ပႆႇၶႂ်ႈလႆႈၽႂ် မႂ်းၵေႃႈလိူဝ်ၵႂၢမ်းၵဝ် ၵေႃႈသမ်ႉလူဝ်ႇမႂ်းဝႃႈယဝ်ႉ ဝႃႈလႃႈ ၼႆၼႃႇ။ ဢေႃႈ တီႈဢိူဝ်ႈ ၵႃႈၶႃႈလႃႈ ပေႃႈ ၼၢင်းၵေႃႈ လဵဝ်ၵွႆး ပေႃႈဢိူၺ်း ပေႃႈ ပေႃးပဵၼ်ၼၼ်ၵေႃႈ ႁွင်ႉပိၺ်ႇၺႃႇလၵ်ႉသမႃးၶဝ်မႃးလူး။ ႁွင်ႉလၵ်ႉသမႃးပိၺ်ႇၺႃႇၶဝ်မႃးၵၼ်ၼေႃႈ။ ဢၼ်မေႃၶႅၵ်ႇသဵင်ၼႆႉလူး ၵေႃႈလႆႈမႃးၶႅၵ်ႇသဵင်ၶဝ်ၼၼ်ႉ မႃးႁဵတ်းသဵင် သဵင်ၶဝ်ၼႆႉ သဵင်လီလီလႃႈ။ ပိၺ်ႇၺႃႇၵူၼ်းၵူႈၵေႃႉ ႁၼ်လီမီးယူႇတီႈႁိုဝ် မီးတႄႉႁူႉ ၼႂ်းတြႃးၽြႃးၸဝ်ႈႁေႃးလႄႈ ႁဝ်းၵေႃႈႁေႃးၸွမ်းၼၼ်ႉဝႆႉ။ သဵင်မၼ်းၼၼ်ႉၼႆႉ ၼႂ်းသဵင်ၼၼ်ႉ ပေႃးသႂ်ႇႁေႃလင်ဝႃႈ ပေႃးသႂ်ႇႁေႃလင်ၼိုင်ႈ ပေႃးသႂ်ႇ လုၵ်ႈသိုၵ်းယူႇ 12,345 ဝႃႈ ၼၼ်ႉၼႃႇ။ ပေႃးသႂ်ႇယူႇ လုၵ်ႈသိုၵ်းၼႆႉ 12,345 ၼၼ်ႉၼႃႇ။ ၼႂ်းသဵင်ၼၼ်ႉ သမ်ႉမီးႁေႃလင်ၼိုင်ႈ ဢဝ်သႂ်ႇၼၼ်ႉၼႃႇ ယဝ်ႉ။ ၵမ်းၼႆႉ ဢဝ်မၼ်းၼၢင်းသႂ်ႇၼႂ်းသႅင်ၼႆႉ ၵမ်းၼႆႉ လႄႈ တိုင်ႇၵတိသဵတ်ႈၸႃႇ ၽူဝ်မီးလႂ်ၼႆၵေႃႈ ႁႂ်ႈၵႂႃႇတူၵ်းၵႃႈၼၼ်ႉၼႆဝႃႈ။ မိူဝ်ႈၼၼ်ႉၵေႃႈ ပႃးပိဝ်ၶိုၼ်ႈၽႃႉၽူင်း မွၵ်ႇၵၢင်ႁၢဝ်မႃး မႃးယဝ်ႉ ၵမ်းၼႆႉ မႃး ဢိၼ်ႇမႃး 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 မႃးတူၵ်းၶဝ်ႈ ၼႂ်းႁႆႈၼႂ်းသူၼ်ပိူၼ်ႈ သမ်ႉၼႅင်ႈၶၢဝ်းၶဝ်ႈလိူင်ဝႃႈ ၶၢဝ်းၶဝ်ႈလိူင်ပႆႇလီပၢၵ်ႇၼႃႇ မႄႈၵႄႇလုၵ်ႈတိုၵ်ႉၼုမ်ႇဝႃႈ ၶၢဝ်းၼၼ်ႉ မႃးတူၵ်းၶဝ်ႈၼႂ်းႁႆႈၼႂ်းသူၼ်ပိူၼ်ႈ ပေႃးမိူဝ်ႈလႅင်းမႃးၼႆ ၼူၵ်ႉမႃးၵိၼ်ၶဝ်ႈၼႂ်းၼႃးပိူၼ်ႈ ၸဝ်ႈၼၢင်းၼၼ်ႉ ၵႂႃႇပွင်ႉ ၵႂႃႇလႃႇ ၵႂႃႇပိုတ်း ၵႂႃႇႁေႃႈဢႃႈ မၼ်းၼင်ႇပႆႇပႃးၵဵဝ်ႇၸႂ် သမ်ႉၶိုၼ်းဢိၼ် ၵႂႃႇတူၵ်းထႅင်ႈတၢင်းႁႆႈ ၵႂႃႇတူၵ်းၵႃႈလႂ်ၵေႃႈ ၸဝ်ႈၼၢင်းၼႆႉဝႃႈ ၸဝ်ႈႁႆႈဝႃႈ ၸဝ်ႈႁႆႈမေႃလႃႇဢႃႇလႃႇ ၸဝ်ႈၼၢင်းမေႃပွင်ႉမေႃဝႃႈ ၵႂႃႇတူၵ်းၵႃႈလႂ်ၵေႃႈ မႅၼ်ႈႁူမႅၼ်ႈၸႂ် ဝၢင်းဝၢင်း ပွင်ႉဢဝ်ၶဝ်ႈလိူင်ဝႃႈ ၵႂႃႇတူၵ်းဢဝ်ႁႆႈ တုၵ်ႉၶသဵတ်ႈ တုၵ်ႉၶသီႇလႃႇၼႆႉ ၵမ်းၼႆႉ ၵႂႃႇတူၵ်းဢဝ်ၵႃႈၼႆႉ ႁႆႈမၼ်းၼႃႇ ၵႂႃႇတူၵ်းဢဝ်ၵႃႈၼၼ်ႉယဝ်ႉဢႃႈ ၵႂႃႇတူၵ်း ၼႂ်းႁႆႈမၼ်းၼႆႉယဝ်ႉ ၼႆၵေႃႈ မၼ်းၸဝ်ႈတႄႉ မူႇဢၵျေႃးဝႃႈ မၢၵ်ႇၶိဝ်ၶၢဝ်ၶၢဝ်ၼႆႉ ၵႂႃႇတူၵ်းဢဝ်မီးယူႇ ႁဵတ်းတိၼ်ၶူဝ်လႆမၼ်းၼၼ်ႉၼေႃႈ။ ပေႃးဝႃႈမိူဝ်ႈလႅင်းမႃးၼႆ ၼူၵ်ႉပိၵ်ႇဝႃႈ ၼူၵ်ႉၵိုဝ်းဝႃႈ ၼူၵ်ႉတူႈဝႃႈ မႃးၸပ်းၸွမ်းလႅၼ်ႁႆႈ ယွၼ်းၶႂ်ႈၵိၼ်ၶဝ်ႈ ယွၼ်းၸိမ်းၶဝ်ႈလႆႈ ၸိုင်ၼူၵ်ႉၵိုဝ်း တေလူင်းလူင်းလႄႈ မႃးယူႇ ႁိမ်းႁႆႈၼႆႉ မႃးၸုၵ်း ၼိူဝ်ၵိင်ႇမႆႉၵူင်ႈၶၢင်ႈ တၢင်းႁွင်ႇဝၢတ်ႈ တၢင်းတူင်ႉဝၢတ်ႈၼၼ်ႉၼေႃႈ ယွၼ်းၸိမ်းၶဝ်ႈသူ ယွၼ်းၸိမ်းၶဝ်ႈသူၼႆဝႃႈ ယွၼ်းၸိမ်းၶဝ်ႈသူ ၼူၵ်ႉၵိုဝ်းၼႃႇ ၼူၵ်ႉၵိုဝ်းမႃး ၸပ်း ၸွမ်းမႆႉၸိုင်ၵေႃႈ ၶဝ်တူၵ်းႁိုဝ် ၶဝ်တူၵ်းႁိုဝ် ၶဝ်တူၵ်းႁိုဝ်ၼႆဝႃႈ ၵေႃႈလႆႈတူၵ်းၵိၼ်မႃး ဢိတ်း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  မႃး မႃးဝၢင်းၶဝ်ႈမႃးဝႆႉ ပေႃးဝၢင်းၶဝ်ႈမႃး ယူႇၼိူဝ်ၵၢင်ၸၢၼ်းဝႃႈ ယူႇၼိူဝ်ၵၢင်ၸၢၼ်း ႁိူၼ်းလင်ၶဝ်ၼၼ်ႉၼေႃႈ ယႃႇၵိၼ်သဵင်ၶႃႈ ယႃႇၵိၼ်သဵင်ၶႃႈ ၶႃႈတေဝႆႉၸႂ် ဝႆႉ ၶႃႈတေဝႆႉလဵင်ႉၸႂ် ၵႃႇၼႃႇသေၶႃႈ ဢွမ်ၵႂၢမ်း ပီတေႃႇပီ လိူၼ်တေႃႇလိူၼ် ပေႃးထိုင်လိူၼ် 11 တူၵ်းသွင် လိူၼ် 12 တႅၼ်းတမ်း ၽူၼ်ယၢမ်းၸၢႆ ၸမ်ႁၢႆသၢႆၼၢႆး တႄႇတႅၼ်းမႃး ၼႃႈမိူင်း ၼႃႈမိူင်းၵႄႇၼွႆႇ ယၢမ်းသုင်ၶူမ် ၵဝ်ၶႃႈတေဝႆႉႁဵတ်းၸိူဝ်ႉႁဵတ်းၽၼ်း ၵေႃႈလၢႆၶႃႈ မၼ်းယႃႇ ဝႆႉဝႆႉၵိၼ်ၵေႃႈ ဝႆႉၵိၼ်ၵႃႈ ဝႆႉပႃးဢွၼ်မႃးၶႃႈ ၼင်ႇဝႃႈလၢႆၶႃႈ ပဵၼ်ၵိၼ်သဵင်လူမ်းလူမ်း ယိူဝ်ႈၵဝ်ၶႃႈပေႃးသုမ်း ၵိၼ်ၶွင်ဝႆႉၶွင်ၶႃႈ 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 ၼႆဝႃႈ။ ဢဝ်ဝႆႉ ၵမ်းၼႆႉ ဝႆႉၶွင်လုၵ်ႈၵၼ် ၵိၼ်မႃးၵႆၵေႃႈ ၸႂ်ႈၶႄႇ ၸိုဝ်ႈၸႂ်ႈ ၸိုဝ်ႈၸႂ်ႈ ဢူဝ်ႈ ပႆႁူဝ်ဝႃႈ ၶႂ်ႈမီးလႆႈလႄႈ တီႈပိူၼ်ႈ ၶဝ်ဢၼ်ၵိၼ်ၵေႃႈ လုၵ်ႈၵိၼ်ၵေႃႈၵိၼ် ဢၼ်ႁူဝ်ၵေႃႈႁူဝ် ယွၼ်ႉၼၼ်ၼႃႇ ၵေႃႈလႆႈ ၼၢင်းၼႆႉ ယိၼ်းလူင်ၼေႃႈ။ ဢေႃႈ ၵေႃႈလႆႈ ပေႃးၸဝ်ႈႁႆႈၼႆႉ မၼ်းမေႃပွင်ႇ မၼ်းမေႃလႃႇ လုၵ်ႉမႃးၵိၼ်ၶဝ်ႈမၼ်းၼႆႉ သမ်ႉပေႃးတဵမ်ႁႆႈတဵမ်သူၼ် မၼ်းၵေႃႈၵိုတ်း မၼ်းၵေႃႈၵိုတ်း ပွင်ႇဝႃႈ ပွင်ႇဝႃႈ ဝႆႉၵွၼ်ႇ ဝႆႉၽွင်ႈၶႃႈ ဝႆႉၽွင်ႈၶႃႈ ဝႆႉလဵင်ႉၸႂ်ၶႃႈ လဵင်ႉမႃၶႃႈ ဝႆႉတေႃႇဝၼ်းတႃႇမိူဝ်းၼႃႈ ဝႆႉပၼ်ၶႃႈ ႁဵတ်းၸိူဝ်ႉႁဵတ်းၽၼ်းမၼ်း ၽွင်ႈယႂ်ႇၵိၼ်သဵင်ႈၵမ်းၶႃႈၼႆ မၼ်းဝႃႈၵႂၢမ်းၶေႃႈၼႆႉၵွႆး။ ဢေႃႈ ၵေႃႈၼႆယဝ်ႉ တေပဵၼ်ၽူႈၵေႃႈ ၵႂႃႇဝၼ်းတႃႇမိူဝ်းၼႃႈ ၼႆၼေႃႈ။ ႁဵတ်းၼႆၵေႃႈ ၼႆ ဢၼ်ပဵၼ်ၼႃးၼႆႉ မႃးယူႇၵႃႈသိုဝ်ႈၵိၼ်ၶူဝ်လႆမၼ်းယဝ်ႉၼႃႇ။ ပိူဝ်ႈတႃႇၶိုၼ်းမိူဝ်ႈၼႆႉ ဢဝ်ငဝ်းမၼ်းဢွၵ်ႇဢဝ်ဝႆႉ မၼ်းၵိၼ်ၶၢဝ်ၼႆႉ ဢဝ်ငဝ်းဢွၵ်ႇၶၢဝ် ဢွၵ်ႇမူတ်းဝႃႈ ပိူဝ်ႈၸဝ်ႈလုၵ်ႉမႃး ၼႆဝႃႈ တေဝႃႈလိူၼ်ၵေႃႈ ယူႇပီႈဢွၵ်ႇတႅမ်ႇၼႆႉ တေဝႃႈၸဝ်ႈလိူၼ်ပီႈလႅင်းၼႆႉ သိုဝ်ႈၸွမ်းႁႆႈၵဝ်ၼႆႉ ၸွမ်းသူၼႆႉ ပီႈလႅင်းၼႆႉ ၼႆဝႃႈ တူၺ်းမႃးၵေႃႈလႆႈ သွၵ်ႈမႃး ၺႃးမႃးႁဵၼ်းယူႇ မီးယူႇၵႃႈသိုဝ်ႈၵိၼ်ၶူဝ်လႆမၼ်းၼႆႉ ၵိၼ်ၵေႃႇၶဝ်ႈၼေႃႈ။ ဢေႃႈ မႃးႁဵၼ်းၶၢဝ်တူင်ႇၼႆႉ ငဝ်းမၼ်းမီးလီ ၼႆဝႃႈ။ ငဝ်းမၼ်းမီးလီၼႃႇ ပေႃးၼႆတႄႉ ၵဝ်မိူဝ်းသႂ်ႇၽၢႆႇဢႃႇ ပူႇၵဝ်ဝႆႉၵႂႃႇၼႆႉ ၵူႈပွၵ်ႈ ယၢမ်းပူႇလူးၼေႃႈ ဢူဝ်ႈ ပူႇ ဢဝ်မိူဝ်းၶျၢတ်ႈၸဵၼ်းၼၼ်ႉၼႃႇ ၵႂႃႇမိူဝ်းဝႆႉၼႂ်းၽၢႆႇဢႃႇ ပူႇၼႆႉၵေႃႈ ႁူမ်ႇဝႆႉၵေႃႈ ႁၼ်ငဝ်းမၼ်းၼႃႇ ႁၼ်ငဝ်းမၼ်းၼႃႇ။ ဢဝ်မိူဝ်းဝႆႉၼႂ်းၽၢႆႇဢႃႇ ပူႇယဝ်ႉၼႆၵေႃႈ ပေႃးမိူဝ်ႈလႅင်းမႃးၵေႃႈ ႁုင်ၶဝ်ႈဢေႃႈ ဢေႃႈ ဝႆႉမႃးၵေႃႈ ၵမ်းၼႆႉ ၶဝ်ႈၵေႃႈ လီပၢတ်ႇဢဝ်တီႈပိူၼ်ႈ ၵႂႃႇပၢတ်ႇၶဝ်ႈႁႃႉ မႃ ပႂ်ႉႁိူၼ်းၼၢႆးၼႃႇ ၶဝ်ၵႂႃႇပၢတ်ႇတၢင်းႁူဝ်ႁႆႈတၢင်းၼိူဝ် ၵူၼ်းလႂ်မႃး ၸၢႆးမူး မၼ်းၼႆႉလႄႈ ၵႂႃႇပၢတ်ႇၶဝ်ႈမႃးလူး ပေႃးၶိင်ႇၵိၼ်မႃးၵိၼ်ၼႆႉ ပေႃးၶိင်ႇၵႂႃႇၵေႃႈၵႂႃႇၼႆႉ တီႈၼႆႈလႄႈ လႆႈ 7 ဝၼ်းမႃး ၵမ်းၼႆႉၼႃႇဝႃႈ ဢေႃႈ ပေႃးပဵၼ်ၼႆတႄႉ ၵေႃႈတေလုၵ်ႉမိုဝ်းၶဝ်ႈမိုဝ်းၽၵ်း ဢွၵ်ႇၵႂႃႇမိုဝ်းၶဝ်ႈမိုဝ်းၽၵ်း ႁဵတ်းဝႆႉႁၢင်ႈဝႆႉပၼ်မၼ်း ၶဝ်ႈၽၵ်းၵဝ်ဢၼ်မီးယူႇၼႂ်းသႅင်ၵဝ်ၼႆႉ ၵဝ်တေဢွၵ်ႇတမ်းပၼ်မၼ်း ဝၢၼ်ႇၵႅဝ်ႈဝၢၼ်ႇသႅင် ဝၢၼ်ႈ မီးလဵၼ်းမီးလၢႆး ဢၼ်ၵူၼ်းၸၢႆးလႄႈၼၢင်းယိင်း သဵတ်ႈၸႃႇပႃႇရမီႇ ၵုသူဝ်ႇထုၵ်ႇလႄႈ ဢဝ်ၵၼ်လႆႈၵၼ်ၼၼ်ႉ ႁႂ်ႈပေႃးထုၵ်ႇလႆႈၵိၼ်ၼႃႇ မၼ်းလႆႈၵေႃႈ တေဢဝ်တမ်းဝႆႉ တဵမ်ပၢၼ်ႇတဵမ်ၶိူဝ်းလူးၵႂႃႇၼႆႉ ၼႆ ၼၢင်းဝူၼ်ႉၸႂ်ၸေႇတၼႃႇ သတ်ႉထႃႇၸိူဝ်းၼႆႉ ငၢမ်းဢွၵ်ႇမႃး ဢဝ်ၵေႃႇၸေႃးတၢၼ်ႈသိူဝ်း မႃးသိုပ်ႇလီငၢမ်းငၢမ်း ၼေႃႈ ဢဝ်ပၢၼ်ႇသႅင်တမ်းပၢၼ်ႇၶမ်းဢၼ်သႂ်ႇ ဝၢၼ်မႂ်ႇမႂ်ႇမႃးသႂ်ႇ တဵမ်ၼိူဝ်ႉတဵမ်ပႃ တဵမ်ၽၵ်းဢၼ်မီးၸွတ်ႇမီးၸိမ်ႉ ဝႃႈႁၢင်ႈလဵဝ် ဝႃႈၽၵ်းၶဵဝ် ဝႃႈၶဝ်ႈၼဵဝ် ဝႃႈၶဝ်ႈၸဝ်ႈ ႁႂ်ႈၵိၼ်လႆႈႁိုင် ပေႃးလႆႈၵိၼ်လႆႈၼၼ်ႉ ႁဵတ်းလႆႈၵူႈသၢင်ႇၵူႈပိူင်ၼေႃႈ။ ၶဝ်ႈၽၵ်းၵေႃႈ ၶႂၢင်ၵူၺ်း ၵမ်းၼႆႉ မႃၵေႃႈသမ်ႉၸူမ်းၼႃႇဝႃႈ မႃၼႆႉၸူမ်းၼႃႇ သမ်ႉၶႂ်ႈႁႂ်ႈၸဝ်ႈမၼ်းမႃးႁၼ်ၼႃႇၶဝ်လႄႈ မႃၶႂ်ႈႁႂ်ႈၸဝ်ႈမႃးၼႃႇၼၼ်ႉၼေႃႈ မႃႁဵတ်း ယူႇၵၢင်ၸၢၼ်းၼႆႉ ႁွင်ႉႁွင်ႉႁဝ်ႇႁဝ်ႇ ၵေႃႈလႆႈမႃလႄႈ ဢဝ် ဢၼ်ၼႆႉ မႃးႁဝ်ႇႁၢင်ႈ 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 မႂ်းယႃႇႁဝ်ႇသိူဝ် မႂ်းယႃႇပေႁဝ်ႇသိူဝ်ႁဝ်ႇမီး မႂ်းယႃႇပေႁဝ်ႇၽီထိူၼ်ႇၽီၶိူဝ်း ပိူၼ်ႈမိူင်း ပိူၼ်ႈၵႃႈ ပိူၼ်ႈ မႂ်းယႃႇပေႁဝ်ႇ ၼႂ်းလဝ်ႈၼႆႉ မၼ်းၸႂ်ႈတီႈယူႇႁႃႉ မၼ်းၸႂ်ႈတီႈယူႇသိူဝ်ၵမ်ပၢင်တႆး ၸၢတ်ႈၶႆႈၼႆႉ မၼ်းၸႂ်ႈတီႈယူႇႁႃႉ ပေႃးပိူၼ်ႈမႃးလုၵ်ႈႁႃးလုၵ်ႈပၢႆႈ မႂ်းယႃႇပေႁဝ်ႇပိူၼ်ႈ ႁႃးၸွတ်ႇယူႇၸွတ်ႇၵိၼ်ၵူၺ်း ဢၼ်ၼႆႉ ၵူႈဝႃႈ ဝႃႈယႃႇႁဝ်ႇၵေႃႈ ဢူဝ်ႈ ဝႃႈ ဝႃႈမႃးဢႃႈ ဝၼ်းၼႆႉ ၵူႈဝႃႈၵၼ် ဝႃႈလႆႈၵႂႃႇမႃး မႃးယူႇၼႂ်းထိူၼ်ႇၼႂ်းၶိူဝ်း ၵေႃႈလႆႈၵႂႃႇမႃးႁဝ်ႇလႆႈ မၼ်းၵေႃႈမႃး မိူဝ်ႈမႃးၸမ်ၽႅဝ်ၼႃႈၵေႃႈ လၼ်ႇၶဝ်ႈသဵင်ၵႂႃႇၶိုၼ်းယဝ်ႉ ၶိုၼ်းၶဝ်ႈၼႂ်းသဵင်ၼၼ်ႉဝႃႈ လႄႈမႃၵေႃႈ ႁၵ်ႉၵႂႃႇၵိၼ်ၵူႈလႂ်ယဝ်ႉၼႃႇ ဢလူဝ်း ၶွၼ်ႈႁူဝ်ၶွၼ်ႈမၼ်းႁၢင်မၼ်း မႃၵေႃႈ ၵုၵ်ႉၵုၵ်ႉၵွမ်ႉၵွမ်ႉတေႃႇမၼ်းလႄႈ ၸၢႆးဢိူၺ်မႃ ဢဝ်ဝႃႈ ယႃႇႁဝ်ႇ မႃးႁဝ်ႇ ဢၢႆႈလမ်ဢိူၺ်း ဢၢႆႈလမ်ၶၢင်ႈလၢႆးဢိူၺ်း ဢၢႆႈလမ်ၶၢင်ႈလၢႆးဢိူၺ်း မႃးႁွင်ႉႁဵတ်းသင် မႃးႁဝ်ႇ ယူႇႁႃယူႇသင်ၼႃႇ လဝ်ႈၸွမ်းၼႆႉ ပိူင်မီးလႆႈ မႂ်းယႃႇႁဝ်ႇၵေႃႈဝႃႈမႂ်း ဢူဝ်ႈ ပဵၼ်ဢၢႆႈပိူင်ႁႃၼႆႉ ၼႆႉႁဝ်ႇ ၶိုၼ်ႈႁိူၼ်းမႃး ၵေႃႈၶိုၼ်ႈႁိူၼ်းမႃး ၵေႃႈၶိုၼ်ႈႁိူၼ်းၵႂႃႇၼေႃႈ။ ၵေႃႈဝႃႈၼၼ် တၼ်းႁဝ်ႇၵေႃႈႁဝ်ႇ ၶဝ်လႃႇမႃးလႃႇ ၶဝ်မႃးယူႇတီႈႁိူၼ်းၼႃႈ တေႃႇတီႈႁိူၼ်းၼႃႈ မႃးဢဝ်ၵေႃႇၸေႃးတၢၼ်းသိူဝ်းလူင်သိုဝ်ႇဝႆႉ သမ်ႉမႃးဝၢၼ်ႇငိုၼ်းဝၢၼ်ႇၶမ်းတမ်းဝႆႉ ပွၵ်ႈၵိုၼ်းလူင်သႂ်ႇၼမ်ႉ သုၵ်ႈပိုဝ်းဝႆႉ ၼမ်ႉတဝ်ႈလိၼ်သုမ်ႇ ပွၵ်ႈၶမ်းတမ်းဝႆႉ ၶဝ်ပႄႉၵႆႉမႃးႁဵတ်းၵၼ်ၼႆ သင်ၶဝ်မႃးဝႆႉၼႆၵေႃႈ တၼ်းႁၼ်ၵူၼ်းႁဵတ်းဢဝ်လႄႈမႃး ဢၢႆႈဢိူၺ်း ဢၢႆႈ တေဝႃႈ မိူဝ်ႈၶဝ်ႈႁူမ်ႈၽၵ်းၼႆႉၵေႃႈ ၶဝ်ဢူၼ်ႈၵိၼ်ဢူၼ်ႈမိုဝ်းၼႃႇ ၵူၺ်းၵႃႈ မိူဝ်ႈလဵဝ်ၼႆႉ ႁႃးထုၵ်ႇလႆႈၵိၼ်တူၺ်း ၶဝ်ႈၽၵ်းဢၼ်ပိူၼ်ႈမႃးမိုဝ်းဝႆႉပၼ်ႁႃး ပေႃးမၼ်းၶႂ်ႈႁႃးတၢႆၼႆၵေႃႈ ၵဝ်တေၵိၼ်ဢၼ်တၢင်းမႂ်း ပေႃးၵဝ်တၢႆဢဝ်မႂ်းၵိၼ်ၼႃႇ ပေႃးမၼ်းတွင်ႉဝႆႉၵေႃႈ မႂ်းၵိၼ်ၼႃႇ ဝႃႈၸိူင်ႉၼႆၼႃႇ ၵူၺ်းၵႃႈ ပေႃးၵဝ်တၢႆၼႆ ပေႃးမၼ်းလိူဝ်ၵဝ်ဝႆႉ ၵဝ်မႂ်းၵိၼ်ၼႃႇ ၼႆဝႃႈၼႃႇ။ ၵဝ်ၸိမ်းတူၺ်း ဢၢႆႈဢိူၺ်း ၼႆဝႃႈ။ ၵေႃႈလႆႈဢဝ်ၶိင်ႇၵွႆၸီႉလႅၼ်ႈတူၺ်း သမ်ႉဝႃႈၼႃႇ ထၢင်ႇသွင်ၼိဝ်ႉ ၺိပ်ႈတူၺ်း၊ သမ်ႉဝႃႈၼႃႇ သၢမ်ၼိဝ်ႉ ၺိပ်ႈတူၺ်း၊ သမ်ႉဝႃႈၼႆႉ ဝႃႈႁႃႈၼိဝ်ႉ ပတ်ႉၸွမ်းၵၼ်။ ၽၵ်း 32 ၼီႈ သဵင်ႈဝၼ်း ၵိၼ်ဝၼ်းလႂ် သဵင်ႈဝၼ်းၼၼ်ႉ တေၸွမ်း တေၸွမ်းဢႃႈ။ မႃၵေႃႈ ၼင်ႈဢဵတ်း မႃးတူၺ်း ဢဝ်လိုၼ်းပဵၼ်မႃမႃးလူး သဵင်ႈပတ်ႉ ဢႃးလူဝ်း ၶဝ်ၸဝ်ႈၶဝ်လဵဝ် ၶၢတ်ႇမူတ်း ဝၢၼ်ႇတႄႉဝၢၼ်ႇမႃး မႃးၼႂ်းၵိရိ မႃးၼင်ႈတူၺ်း ပိူဝ်ႈၵမ်းၼႆႉဢေႃႈ ပိူဝ်ႈသဵင်ႈဢေႃႈ ဢိမ်ႇၵေႃႈဢိမ်ႇမႃးဢေႃႈ ႁၢၵ်ႈၵႃႈၼႆႉၵေႃႈၼႃႇ မႃးမီးၵႃႈၶေႃးၼႆႉဢေႃႈ ယႃႇပေလိူၵ်ႈသီၵေႃႈတေႃႇဝႃႈ မၼ်းၵေႃႈၸႂ်ႈ ပီႈၼွင်ႉၼၼ်ႉ တၢႆႁၢႆႁူဝ်ၼၼ်ႉၼႃႇ တႃႇသေၵေႃႈ ဢူၺ်း ၵမ်းၼႆႉ ဢဝ်ၶႂ်ႈလပ်းၼႃႇ သဵင်လပ်းမွၵ်ႈၶႂၵ်ႉၶႂၵ်ႉယဝ်ႉၼႃႇ။ မၼ်းၵေႃႈ ၼၢင်းၵေႃႈ ဢွၵ်ႇသဵင်မႃး မႃးလၢင်ႉၽၢၼ် လၢင်ႉဝၢၼ်ႇ လၢင်ႉႁိူၼ်း သီမႆႉငၢမ်းၼႆၵေႃႈ ၼၢင်းဢဝ်ၶိုၼ်းဢဝ်ဢွၵ်ႇမႃးဢွႆႇပၼ်မႃမၼ်း ၼၢင်းၵေႃႈ ဢဝ်ဢွၵ်ႇမႃးဢွႆႇပၼ်ဢဝ် မႃၼႆႉ ပေႃးၼၢင်းဢဝ်ဢွၵ်ႇမႃး ဢဝ်ဢွႆႇပၼ်ၼႆ ႁိုဝ် ၶိုဝ်းလဵဝ်ၵေႃႈ ၸွင်ႇလႆႈဢၢၼ်ႇမူတ်းယဝ်ႉ တင်းဝၼ်းတိုၼ်ႇ ငိုၼ်းတင်းၶိုၼ်း ဢႃးလူဝ်း ၶဝ်ၵေႃႈ တင်းၶဝ်ႈတင်းၽၵ်းၼႆႉ မိူၼ်ဢဝ်ၼႂ်းတွင်ႉ လူမ်ႁင်းၶဝ်ၼႂ်းတွင်ႉ လူမ်ပတ်ႉၵၼ် သေ ပိူၼ်ႈယိုဝ်းၵၼ်ဝႃႈ တၢင်းသၢႆႉတႅၼ်ႇ တၢင်းၶႂႃ တၢင်းၶႂႃတႅၼ်ႇ တၢင်းသၢႆႉ သိင်ႇလူမ်မၼ်း ယူႇတၢင်းၶႂႃမႃး တၢင်းသၢႆႉ တူၵ်း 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 ၵေႃႈတၢင်းသၢႆႉ တၢင်းၶႂႃ တၢင်းၶႂႃ သိင်ႇတူၵ်း ၶဝ်မၼ်းလူမ်မႃး ဢွၵ်ႇတၢင်းၵူၼ်း တိုၼ်ႇ ဢဝ်တၢင်းယုၵ်ႉလုၵ်ႉ ၵေႃႈတၢင်းသၢႆႉ တူၵ်း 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 တၢင်းၶႂႃ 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 ဢွၵ်ႇတၢင်းၵူၼ်း တိုၼ်ႇ တူၵ်း တူၵ်း ဢႃးလူဝ်း ၵုမ်ႇၶိုၼ်ႈၶႅပ်းယဝ်ႉ ၵမ်းၼႆႉ ၼွၼ်းလပ်းလီၼႆဢေႃႈ။ လုၵ်ႉမိူင်းလႅင်းမႃး လုၵ်ႉမႃး မႃၼွင်ႉၼေႃႈ ဝၢၼ်ႈၶဝ်ဝၢၼ်ႈၶမ်း ၶဝ်မႃးၽၢၵ်ႇဢဝ်ႁူဝ် ၼႆဝႃႈ မႃၵေႃႈ ပၢတ်ႇၶဝ်ႈဢႃးထႅင်ႈၵမ်းၵေႃႈ ၵဝ်ၶႂ်ႈမႃးမိူဝ်းလဵင်ႉမႃး ၵဝ်ပႆႇတွင်းမႆႈၼႆဝႃႈ ၵဝ်ပၢတ်ႇထႅင်ႈၼႃႈၼႆဝႃႈ သွင်ႇသႅင်ႇပၢႆ ပေႃးၵႂႃႇၵေႃႈလႆႈၵေႃႈ ၼၢင်းမႃးမိူဝ်းၶဝ် မိူဝ်းၶဝ်ဝႆႉႁႅင်းဝႆႉၵူၼ်းဢႃႈ ပေႃးသဵင်ႁေႃဢွၵ်ႇမႃး မၼ်းၵေႃႈလႅၼ်ႈလူင်းမႃး တၼ်းမႃးၽႅဝ် ၼၢင်းႁၼ်မၼ်းမႃး လၢတ်ႈၶဝ်ႈသဵင်ပႅတ်ႈ ၶဝ်ၼႂ်းယူႇၼႂ်းသဵင် ဢေႃႈ မႃးႁဵတ်းထႅင်ႈဢၼ်ၼႆႉမႂ်း ၶဝ်ဝႃႈၼႃႇ မႃးၵိၼ်ၼႆႉ ပေႃးၵိၼ်သဵင်ႈမၼ်းတႄႉ ပၼ်မႃၵိၼ် ပၼ်ဢိတ်းဢိတ်း ၼႆႉ မိူဝ်ႈၽုၵ်ႈမႃးၵိၼ် 3,000 မႃးၼေႃႈ။ တွင်းၵေႃႈ ၶႂ်ႈလီမႃးၵႂႃႇ ၵမ်းၼႆႉ ပေႃးသဵင်ႈၼမ်ယဝ်ႉ မၢင်မႃး မၼ်းၵေႃႈဝူၼ်ႉဝႃႈ ၼႆဝႃႈ ၵဝ်ၸႂ်ႉၵိၼ်ၶဝ်ႈၵိၼ်ၽၵ်း ပိူၼ်ႈမႃးတၵ်းၵွၼ်ႇသႂ်ႇဝၢတ်ႇ ပိူၼ်ႈပၼ်ၺၢၼ်ႇယၢင်ႇၵဝ် ပိူၼ်ႈသႂ်ႇၺၢၼ်ႇယၢင်ႇၵဝ် ပိူၼ်ႈၺၢၼ်ႇၽၼ်းၵေႃႈ ၸိုင်ၽၼ်း ပေႃးလႆႈ 5-6 ဝၼ်းယဝ်ႉ ၸိုင်ပိူၼ်ႈမႃးတႅင်း ၵွႆးၵိၼ်ၵေႃႈႁႅင်း ၸိုင်ၸိုင်ၸိုင်ၼႆၼႆႉ ပေႃးလႆႈမႃးဝူၼ်ႉတူၺ်းတႄႉ ၶႃၵၢင်ပၼ်ပိူၼ်ႈၵေႃႈ ၵဝ်ၵေႃႈဢမ်ႇၶဵၼ်လႆႈပၼ်လႆႈယဝ်ႉ။ ၵႃႈပဵၼ်သူၼွင်ႉၶဝ်ငႃးၵေႃႈ ပိူၼ်ႈမႃးဢဝ်ၵႂႃႇတင်းသဵင်ႈၵေႃႈ သမ်ႉပေႃးၵိုင်ႇထိုင်ၵေႃႈ ၵိၼ်ႁူၵ်းဝၼ်းလႆႈ ၵိၼ်ၼိုင်ႈၸၢၵ်ႇၵေႃႈ ၼွၼ်းဝၼ်း ၼွၼ်းဢဝ်ၵေႃႈ လပ်းဝၼ်းတင်းၶိုၼ်း တေႃႇပေႃးလႅင်း တေႃႇပေႃးလႅင်း သမ်ႉပေႃးလပ်းႁူ သမ်ႉတေႃႇပေႃးၶဝ်ႈၶိင်ႇၼႆႉ ပေႃးပဵၼ်ၼႆတႄႉ မိူဝ်ႈၽုၵ်ႈၼႆႉ ၵေႃႈလႆႈပွႆႇၺၢၼ်ႇလႄႈ လိၵ်ႈတူၺ်းဝႃႈ မၼ်းပဵၼ်ၶဝ်မႃးမိုဝ်းၼၼ်ႉလႄႈ ၵေႃႈပေႃးလႆႈႁၼ်ဝႃႈ ၵေႃႈလႆႈႁဵတ်းၵႅင်ႈပၢႆၶိုၼ်းမႃးငွႆးတူၺ်း ၼႆဝႃႈၼေႃႈ။ မၼ်းဝူၼ်ႉၼႂ်းၸႂ်မၼ်းၼႆႉ မိူဝ်ႈလႅင်းမႃးၵေႃႈၼႆႉ ၵေႃႈလႆႈပၢတ်ႇၵႆၵႆမႃးၼႆႉ ဢၢႆႈဢိူၺ်း ၶဝ်မႃးၵေႃႈမႃးယၢဝ်းၼႃႇ ၼႆဝႃႈၼႆ ပၢႆၵမ်ႈၽိုတ်ႉပွၵ်ႈမႃး မႃးမူၵ်းပဝ်ႇၵႂႃႇသိုဝ်ႈတိၼ်ၽူႈလႂ်မႃးၼွင်ႉ မၼ်းၼႆႉၶိုၼ်ႈမႃးတၢင်းလႂ် ၶဝ်ႈတၢင်းလႂ် ပဵၼ်ၽႂ် မႃးမိုဝ်းၶဝ်မိုဝ်းၽၵ်း တၵ်းၵွၼ်ႇသႂ်ႇဝၢၼ်ႇမႃး ဢဝ်ၺၢၼ်ႇသင်ၸိူင်ႉၼႆၼေႃႈ တေမႃးၺၢၼ်ႇႁၢႆႉ တေဢမ်ႇဢၢပ်ႈၸႂ်ၵႂႃႇ တေဝႃႈ မႃးၺၢၼ်ႇႁၢႆႉၼႆႉ မၼ်းၸၼ်ပွႆႇတၢႆၵေႃႈတၢႆယဝ်ႉၵႂႃႇ ယႃႇမႃးႁဝ်း 7 ဝၼ်းၼႆႉ ပိူၼ်ႈတူၺ်းလီလီလႃႈ မၼ်းလႆႈ 7 ဝၼ်းယဝ်ႉၼႆ ၵမ်းၼိုင်ႈ မႃးၽၵ်းၶႅၵ်ႇၼႆႉ ၵေႃႈ ၸိုင်ၵႃႈႁိူၼ်းဝႃႈ ၵေႃႈပွၵ်ႈမႃး မႃးၼင်ႈၵႃႈၸႅၼ်ႇတေႃႇမႃး ဝီႁူဝ် မၼ်းဢဝ်လဵတ်းလူင်းၶိုၼ်းမိူဝ်းၵမ်းလဵဝ် လဵတ်းလူင်းၶိုၼ်းမိူဝ်းၵမ်းၼႆႉ မၼ်းဢဝ်ၶုၵ်းၸႂ်လႆႈဝႃႈ ဢေႃႈ ၼႆဝႃႈ ၵိုင်ႇၵၢင်ႁၼ်ၵၼ် ႁၼ်ၵၼ်လႆႈ ဢမ်ႇႁူႉဝႃႈ ၵျွင်းဢႃႇယႃႇ 10 ပီဢမ်ႇႁၼ်ၵၼ် 20 ပီဢမ်ႇႁၼ်ၵၼ် 10 ပီဢမ်ႇႁၼ်ၵၼ်မႃး 9 ပီဢမ်ႇတွၼ်ႈႁၼ်မႃး ၼႆႉ မိူဝ်ႈၺႃးၵၼ်ၵေႃႈ ဢမ်ႇႁူႉ ၵူဝ်ပဵၼ်ၵႃႇမေႇသု ၵူဝ်လႆႈၽိတ်း ၵူဝ်လႆႈၽႅၵ်ႇ ၵူဝ်လႆႈတႅၵ်ႇ ၵူဝ်လႆႈၸၢတ်ႈ ၵူဝ်လႆႈဢဝ်သိၼ်ၵဝ်ဝတ်ႉပႅတ်ႈ ၵႄႈဝၢင်းၵၢင်မိူင်း ၵေႃႈလႆႈဢဝ်ႁဝ်းႁၢႆၵႂႃႇ မိူဝ်ႈလဵဝ်ၼႆႉ ၵူဝ်မၼ်းပဵၼ်မေးပိူၼ်ႈ ၵဝ်တေဢဝ်ထူင်ၼႆႉ သုၵ်ႉမိုဝ်းၵဝ်လႄႈ ၵမ်ၶွပ်ႈမိုဝ်းမၼ်းဝႆႉ ထၢမ်လီလီ ပေႃးဝႃႈမၼ်းပဵၼ်မေးပိူၼ်ႈ ၵဝ်ထူင်ၼႆႉ ပႅတ်ႈလႄႈ တေဢမ်ႇလႆႈ တေဢမ်ႇၽိတ်း မၼ်းၸႂ်ႈၵဝ်တိူဝ်ႉၼိူဝ်ႉ မၼ်းပဵၼ်ထူင် ၵဝ်တေမႄးထူင်တိူဝ်ႉ ၵွပ်ႈပိူဝ်ႈမိုဝ်းယိပ်း တေဢမ်ႇလႆႈ ၼႆၼေႃႈ မၼ်းဝႃႈတႄႉ တေဢဝ်ထူင်သုၵ်ႉမိုဝ်းမၼ်းၼႆႉ ယႃႇလဵတ်ႈၶိုၼ်ႈမႃးဢဝ်လႆႈ မႃးလႅၼ်ႈၵမ်ၶွပ်ႈမိုဝ်းၼၢင်းၼႃႇ ဢတူဝ်ႈ ၼၢင်းႁၢင်ႈလီ ၽၢင်ႁၢင်ႈလဝ်း ၶိုၼ်းႁဝ်းယၢင်ႇၼၢင်းမႃးယူႇ ယၢင်ႇၼၢင်းမႃးသဝ်း ၼၢင်းလဝ်းလုၵ်ႉလႂ်မႃး ပႃးၵႃႈလႂ်ၵဝ်ႇ ၼၢင်းၼႆႉႁႃႉ မႆႈၶဝ်ႈမႃးႁဵတ်းၽၵ်း မႃးၵေႃႇၸေႃးတၢၼ်ႇသိူဝ်း မႃးသိုပ်ႇပၼ်ပီႈ ယူႇၵၼ်ၼႆယူႇလၢႆဝၼ်း ပဵၼ် 7 ဝၼ်းမိူဝ်ႈၼႆႉ ၼၢင်းပႄႉၵႆႉ ၼၢင်းပႄႉၶွၼ်း မႃးလူလၢႆ ၵူၼ်းယွၼ်းၵူၼ်းၽၢၼ် မႃးႁဵတ်းတုၵ်ႉၶၶၢၼ်ၸဝ်ႈ ၼႂ်းထိုင်ၼႂ်းၶိူဝ်း ဢူႈမႄႈၼၢင်းပဵၼ်ၽႂ် ၸိူဝ်ႉၼၢင်းပဵၼ်ၵူၼ်းၵေႃႉလႂ် ပဵၼ်မဵဝ်းလႂ် ပဵၼ်ၽႂ် ၼႃႈၼၢင်းမၢၵ်ႇတႃသႂ် ၵွၼ်ႇၼမ်ႉၵွၵ်းငိုၼ်း ၸိူဝ်ႉၶိူဝ်းတိုၼ်းသူ ပဵၼ်သင် တီႈယူႇတီႈထၢမ် မီးၵႃႈလႂ်ၵူၺ်းၵူၺ်း ယွၼ်းတွင်ႈယွၼ်းထၢမ်ၼႆလူး ႁဝ်းတွင်ႈႁဝ်းထၢမ် တွင်ႈပဵၼ်ၼၢမ်ပဵၼ်သဵၼ်ႈ ႁဵတ်းလႆႈမႃးမိူဝ်းၵိၼ် မႃးမိူဝ်းၶဝ်ႈမိူဝ်းၽၵ်း ႁဵတ်းလႆႈမႃးတၵ်းမႃးၵွၼ်ႇဝႆႉပၼ်ႁဝ်း ပီႈၵေႃႈလႆႈၵိၼ်ယူႇ ၵူႈဝၼ်းၵူႈဝၼ်း ဢၼ်လႆႈၵိၼ်မႃး 6 ဝၼ်းၼႆႉ ယႃႇပေမၼ်းပဵၼ်ၵၢင်ႈပႃၶမ်ၶေႃး ယႃႇပေပဵၼ်လုၵ်ႇၶမ်ၶေႃး ယႃႇပေၽၵ်းၶဵဝ်ၶမ်ၶေႃး ဢၼ်လႆႈၵိၼ်ၽၵ်းၸေႃးၽၵ်းၵႅင်ၸိူဝ်းၼၼ်ႉၵေႃႈ ႁႂ်ႈၼၢင်းပၼ်ဢၽၢင်ႉသေၵမ်းလႃႈ ယႃႇပေႁႂ်ႈမၼ်းပဵၼ် ယေႃးၵႃႇၽႅၼ်ႇထိ လိၵ်ႈလိၵ်ႈမႃး ငႅၼ်းႁေၵမ်း ယႃႇပဵၼ်လိၵ်ႈပဵၼ်ဝူတ်ႈ လိၵ်ႈပဵၼ်တၢပ်ႇႁေၵမ်း။ ဝၢႆးၵၢင်မိူဝ်ႈလဵဝ်ၼႆႉ ၼၢင်းပဵၼ်ၽႂ် ယူႇၵႃႈလႂ်မႃး ပဵၼ်ၸူႉၽႂ် ပဵၼ်မေးၽႂ် ပဵၼ်လုၵ်ႈၽႂ် ပဵၼ်ၼၢင်းၽႂ် ယူႇၵႃႈလႂ်မႃး လၢတ်ႈတႄႇပျႃးတၢၼ်ႇထေႃႇ ၼႃႈၼႃႈႁၢင်ႈလီ ပူၼ်ႉသဵင်ႈ ပဵၼ်တေႃႇတေႃႇ ၼၢင်းသၢပ်ႇပဵၼ်လုၵ်ႈသထေး ဝႃႈလႃႈၵေႃႈပဵၼ်ၼၢင်းသိၵျႃး ဝႃႈလႃႈၵေႃႈပဵၼ်ၼၢင်းလၵ်ႉၵႃး ၼၢင်းလုၵ်ႉတၢင်ႇတီႈလႂ်မႃးယဝ်ႉ။ ဝႃႈၵႃႈၼုမ်ႇၼွႆႉ ဢိူဝ်ႈ သွႆးဝႆႉသၢင်ႇတေႃႇသႅင်ၼေႃႇ ၸွႆႈဢွၼ်ႇဢီႈၼႃႈဢွၼ်ႇၵေႇ သေၶႃႈတူၺ်းၼႃႈလၢင်းသႂ်ဝႃႈသႂ် ၼၢင်းၼႆႉပဵၼ်ယိင်းၽႂ် ဝႃႈၶႃႈတူဝ်ၵူဝ်မၼ်းၼေႃႈ ဢိူဝ်ႈ ပေႃးလႆႈ 6 ဝၼ်း 7 ဝၼ်းလီလီ ၸိူဝ်းမႃးထိုင်ႁိူၼ်းႁဝ်း ၸိူဝ်းၶိူဝ်းသူၼၢင်း ဢူႈမႄႈသူၼၢင်း ယူႇတၢင်းလႂ်ၵေႃႈ မွၵ်ႇပၼ်ပီႈ ႁဝ်းပေႃးဝၼ်းၵေႃႈ ႁဝ်းပေႃးဝၼ်းပွင်ႇထႅင်ႈ တီႈမၼ်းလူၺ်ႈၵွၼ်ႇၼေႃႈ။ ၼၢင်းဢိူၺ်း မီးၽူဝ် ႁဝ်းၼႆႉ ၵူဝ်သိၼ်လူႉ ပေႃးပဵၼ်ၵႃႇမေႇသု ႁဝ်းလူဝ်ႇဢဝ်ထူင်ႁဝ်းၼႆႉပႅတ်ႈ။ ပေႃးသူပဵၼ်မႄႈႁၢင်ႈ ၸႅတ်ႈၸႅတ်ႈ ၸႅတ်ႈၵူၺ်းမႃး ၵေႃႈဢမ်ႇပဵၼ်သင်။ ပေႃးဝႃႈသူပဵၼ်တူဝ် ပေႃးဝႃႈပဵၼ်မႄႈႁၢင်ႈ ဢွၵ်ႇပၢႆႈ မႄႈမၢႆႈၽူဝ်တၢႆၼႆႉ ႁဝ်းၵေႃႈမၢႆၸႂ်တီႈႁၵ်ႉယူႇ။ ပဵၼ်သၢဝ်ၶႅၼ်းၵႅၼ်ႇၼႃႇ ၵူၺ်းၵႃႈလၢတ်ႈသိုဝ်ႈသိုဝ်ႈလႃႈ ပေႃးပဵၼ်မေးပိူၼ်ႈတႄႉ ပီႈဢမ်ႇဢဝ်ၼႃႈ။ ပီႈၼႆႉပဵၼ်မေးသိၼ် ပႃႇၼႃႇတိပၢတ်ႈ ဢဝ်သင်တၢႆ ဢတိၼ်ႇၼႃႇ ၶေႃၵူၼ်းလၢႆၼႃႇ ၵႃႇမေႇသု ပႆႇဝႃႈပဵၼ်ၽူဝ်ပဵၼ်မေးၵၼ်လႃႈ ၸုၵ်းႁၵ်ႉပိူၼ်ႈၵေႃႈ ပီႈဢမ်ႇၵူတ်ႉဢမ်ႇဢဝ်၊ မုသႃႇဝႃႇတႃႇၵေႃႈ ပီႈဢမ်ႇပႅတ်ႉဢမ်ႇလႅၼ်၊ သုရႃႇမေႇရိယ ၶႅၼ်းဝႆႉၵႆၵႆ ဢမ်ႇၵိၼ်ၼႃႇ။ ႁဝ်းၼႆႉၵူၼ်းမီးသိၼ်ႁႃႉ။ ၵူၺ်းၵႃႈ ပေႃးပဵၼ်မေးပိူၼ်ႈ ပီႈတေၽႃႇၵမ်းလဵဝ်၊ ပေႃးပဵၼ်ႁၢင်ႈလႂ် ပဵၼ်မၢႆႈလႂ် ပဵၼ်သၢဝ်လႂ်တႄႉ ၼၢင်းလၢတ်ႈတႃႉ ၼၢင်းလၢတ်ႈတႃႉ လၢတ်ႈလီလီလႃႈ ဝႃႈ ၼၢင်းဝႃႈ ဢေႃႈ ပီႈဢိူၺ်း ႁဝ်းၶႃႈၼႆႉ သင်ပဵၼ်ၵူၼ်းပႅၵ်ႇမႆႉၵေႃႈ ႁႃတီႈဝၢင်း ၶႃႈၼၢင်းပႆႁႃတီႈလိုဝ်ႈ ဝႃႈၼႆဢေႃႈ။ ပေႃႈႁဝ်းၶႃႈ မႄႈႁဝ်းၶႃႈ ပဵၼ်ၸိူဝ်ႉၶိူဝ်းတိုၼ်း ယူႇမိူင်းငိုၼ်းလူၺ်ႈတေႃႇ ယူႇမိူင်းငိုၼ်းငူၺ်ႇတွင်ႇ လဵင်ႉလွႆငိုၼ်းပုၼ်ႉဢေႃႈ။ ပေႃႈႁဝ်းၶႃႈ ၸႂ်ႉပဵၼ်ၼႃႈႁိူၼ်းတႃယေး ၶႃႈၼၢင်းၼွင်ႉသႅင်ဢေးၵေႃႈ ၽူဝ်ၺႃးၵူၼ်းမီးသိၼ် ၽူဝ်ၺႃးၵူၼ်းၵိၼ်လဝ်ႈမဝ်းယႃႈ လႄႈ ၽူဝ်ၺႃးၵူၼ်းၶီႈလၵ်ႉၸၵ်းၵူၼ်းပႅတ်ႉလႅၼ် လႄႈ ၽူဝ်ၺႃးၵူၼ်းဢၼ်ၸၢင်ႈဢဝ်ၸႂ်ႁၢႆႉၸႂ်ၵႅၼ်ႇ ပႃးယၢမ်းယၢပ်ႇၵွင်ႈၶွင်ႈ ၶဝ်ႈႁူၺ်ႈႁႃယိုဝ်းႁႃၽၼ်း ဢဝ်ဝဵတ်း ဢဝ်သွၵ်း ဢဝ်သႆး ႁႃတူၼမ်ႉတူၼႂ်း လိူဝ်သေၼၼ်ႉ ၵႃးႁၼ်ၶူဝ်းၶွင်ပိူၼ်ႈႁႆႈၼႂ်းၼႃး လိူၼ်ၼႂ်းယဵဝ်ႈ ၸႃႇပေၸေး ၽူဝ်ၺႃးၵူၼ်းမေႃလၵ်ႉလႄႈ ၼင်ႈဢၼ်ဢဝ်ႁဵတ်းၶူဝ်ႁၵ်ႉလႄႈ ၼင်ႈၶတ်းၸႂ်ၸူးၸႂ်လႄႈ သပွႆးလႄႈ ၸေးၵူၺ်းၵူႈသူၼ် ၵိူဝ်ယူႇၵႃႈလႂ် ၵႃႈလႂ် ၵူႈၵေႃႉပိူၼ်ႈလႃႈ မႃးယူႇတီႈသူၸဝ်ႈၼႆႉ ၵႂၢမ်းၵေႃႈၶဝ်ႈၸႂ် သဵင်ၵေႃႈၶဝ်ႈႁူ ဢီးလူပီႈလႄႈ တႄႉဝႃႈ မႃးႁဵတ်းၶႃႈႁဵတ်းၽၵ်း တၵ်းၵွႆႈသႂ်ႇပၢၼ်ႇပၼ်ၼႃႈ တၢင်း 6 ဝၼ်း မိူဝ်ႈထိုင်မႃး 7 ဝၼ်း မိူဝ်ႈၼႆႉ ဢေႃႈ ပီႈဢိူၺ်း ၼၢင်းၼႆႉ ပဵၼ်သၢဝ်ၸႅတ်ႈၸႅတ်ႈမၼ်း ဢေႃႈ ဢႃႈ လေႃႈလေႃႈ ၵျႃႉ ဝႃႈၼၼ် ၼၢင်းပႆႇလီမႃး လီမႃးၼႆႉ ဢေႃႈ လီမႃး ဢေႃႈ ယူႇၼႂ်းသႅင်ၼႆႉလႄႈ ပဵၼ်သႅင်လီ ဢေႃႈ ပီႈဢိူၺ်း ၼႆႉ ဢႃႈ လေႃႈ ၼေႃႈ ပေႃးပဵၼ်ၼႆတႄႉ ပီႈၵေႃႈႁၵ်ႉယူႇ ၼၢင်းဢိူၺ်း၊ ပီႈၵေႃႈမႃးယူႇၼႂ်းၽိူၵ်ႇၼႂ်းၶိူဝ်း ၽိူဝ်ႇမိူင်းၵူၼ်းၵေႃႈ ဢမ်ႇႁိုင်ၵဝ်ႇ ဢဝ်မႃးၽိူၵ်ႇၵၢႆၼႆႉ လႆႈမႆႈၶႆႈႁဵတ်းသူၼ်ၼင်ႇၵၼ်ၼႆလႄႈ ပီႈၵေႃႈပႆႇမိူဝ်းမိူင်းၵူၼ်း။ ၵူၺ်းၼႆႉ ၼၢင်းသမ်ႉမႃးၵၼ်ၼႆၵေႃႈ ပီႈၵေႃႈၸူမ်းသိူဝ်းယဝ်ႉ ဢဝ်မိူဝ်းယဝ်ႉ ၵမ်းၼႆႉ ပျေႃႇၼႆယဝ်ႉ ပျေႃႇၼႆယဝ်ႉ ၵမ်းၼႆႉ လီယဝ်ႉဢႃႈ။ ပီႈၵေႃႈၵႂႃႇတၢင်းလႂ် ၼွင်ႉၵေႃႈယႂ်ႇတၢင်းလႂ် ပေႃးလႆႈၼႆႉ ၵူဝ်သူၶိုၼ်းၶဝ်ႈၼႂ်းမႃႇႁိၼ်ယူႇၼႆႉ ၶဝ်ၵေႃႈဢဝ်လႅဝ်ၼႆႉ လႅဝ်ႁိုဝ် မႃႇႁိၼ်ၶဝ်ဢၼ်ၼႆႉ ဢူဝ်း ယၢဝ်းလႄႈ လႅဝ်လႄႈ ၵမ်းၶႃႈ။ ပေႃးဝႃႈ လုၵ်ႉမိူင်းၵဝ်ၼႆႉ လႆႈသဵင်ၶဝ်ၼႆႉ ၶဝ်ႈတင်းမိူင်းၵေႃႈ ဢမ်ႇသဵင်ပီႈ ဢဝ်ၵျႃႉဝႃႈၼၼ် ၵျႃႉဝႃႈၼၼ် ယႃႇလၵ်ႉၶဝ်ႈသဵင်သူၶိုၼ်းၼႃႇ ဝႆႉ ပဵၼ်တီႈလီတီႈၺၢတ်ႈ တႃႇဝၼ်းတႃႇမိူဝ်းၼႃႈလီ ၼၢင်း ၼႆဝႃႈၼေႃႈ။ ဝၼ်းလႂ် မၼ်းလႂ်ၵေႃႈ ၼႃႇ ဢၼ်ဝႃႈႁဝ်းလႄႈ ႁဵတ်းၵေႃႉမီးမၼ်းလူဝ်ႇ ပေႃးထိုင်သူႇတီႈထိုင်ယၢမ်းမႃးၼႆၵေႃႈ ၼၢင်းဢဝ်ၼႂ်းသဵင်ဢၼ် ဢွၵ်ႇမိုဝ်း ဢွၵ်ႇၵဵတ်း ဢွၵ်ႇသၢင်ႈပၼ်တႄႉတႄႉလႄႈ ယူႇ ၵႂႃႇၵေႃႈလႆႈထိုင်မႃး 6 ၶိုၼ်း လႆႈမႃး 6 ၶိုၼ်း ၼၢင်းဢွၵ်ႇထၢမ်ဝႃႈ ဝႃႈၵႃႈၶုၼ်ပီႈပဵၼ်ၽူဝ်တူဝ်ၼၢင်း ၶေႃႈၸၢမ်ပၢင်းမူၺ်ႇတွင် ဢၼ်ပီႈၶႂ်ႈလႆႈၶႂ်ႈဢဝ်ၼႃႇ မီးသင်ၶႃႈ လၢတ်ႈလႄႈ ႁႂ်ႈပေႃးပွင်ႇၸွမ်းယွတ်ႈသဵင်ၼႃႇ ပေႃးႁူႉဢၼ်ဝႃႈဢၼ်တၢင်း ဢၼ်ပီႈၶႂ်ႈလႆႈၶႂ်ႈမီးၼႃႇ ပဵၼ်သင်ၶႃႈပီႈ။ ဢႃးလူဝ်း ဢၼ်ၶႂ်ႈလႆႈၶႂ်ႈမီးၼႃႇၼႆႉ ၶႂ်ႈမီးႁၢင်ႈ ၶႂ်ႈမီးႁေႃၼႃႇ ၼႆဝႃႈ။ သူမႃးဢဝ်ႁဝ်းၵေႃႈ ပိူဝ်ႈသူသူလဝ်ႈ သမ်ႉမႃးယူႇႁိူၼ်းယွၵ်းယွၵ်းပႅၼ်ႇဢွၼ်ႇ မႃးယူႇထဵင်ႁႆႈထဵင်သူၼ်ဢွၼ်ႇ ၸိူင်ႉၼႆလႄႈ ႁဝ်းၵေႃႈ ဢမ်ႇဝႃႈဢမ်ႇၵိုင်ႇဢဝ်ၼႃႇ။ ဝႆႉၵၢမ်ႇၸႃႉ မၼ်းတိုၵ်ႉတႃႇၵူၼ်းၸၢႆးႁဵတ်းၵိၼ်ယဝ်ႉၼႆလႄႈ ႁဝ်းၵေႃႈယိူၼ်ႉၸႂ်ဝႃႈ ၵူဝ်ၶႅၼ်းႁေ ဢၢႆတၢႆၶႅၼ်းႁေ ၵိူတ်ႇပၼ်ၼႆလႄႈ မႃးယူႇႁဵတ်းၼႆယဝ်ႉ ၼႆၼေႃႈ။ ႁဝ်းၵေႃႈၸႂ်ႈႁေႃၵႃႈလႂ်မႃး တဵၼ်းၸႃးတႄႉဝႃႈ ၶႂ်ႈမီးႁေႃၶႅမ်ႉၶႅမ်ႉပၼ်သူယူႇ ဝႃႈၼႆ။ သူယူႇဝႆႉ ဢမ်ႇၵႃးပၢၼ်ပႃးႁဝ်းၵေႃႈ ဢၼ်ၼႆႉဝႃႈ ဝႆႉဝႃႈ ႁဝ်းၵေႃႈၸႂ်ႈႁဵတ်းမုၶႃႉၼႆ ပႆဝႆႉ။ ဢေႃႈ ပေႃးပီႈၶႂ်ႈလႆႈႁၢင်ႈၶႂ်ႈလႆႈႁေႃတႄႉ ပီႈၼၢင်းၶႃႈ ၵိၼ်ဝၢၼ်ဝၢၼ်လပ်းၶႃႈလႃႈ။ ၶမ်ႈၼႆႉၵေႃႈ ၶမ်ႈၽုၵ်ႈ မိူဝ်ႈၽုၵ်ႈၵေႃႈ မိူဝ်ႈ ပီႈမိူဝ်ႈဢမ်ႇလႆႈႁဵတ်းၵေႃႈ တေပွၵ်ႈဢွၵ်ႇမႃး ပီႈၼၢင်းၶႃႈ ႁေႃမုင်းၶႃႈၵေႃႈ မုင်းသႅင် မုင်း မုင်းၶမ်း မုင်းသႅင် မုင်း မုင်းၶမ်းတႄႉ ပီႈတေလႆႈသၢင်ႈၶႃႈ။ ပေႃးၵၢင်ၽိူၵ်ႇၼေႃႈ ပေႃးၵၢင်ၽိူၵ်ႇ ဢၼ်ၼႆႉလႄႈ ၼၢင်းၵေႃႈ ပေႃးဝႃႈ ယူႇၶမ်ႈမႃး လိုၵ်ႉမႃး ဝႃႈ ဢၼ်ဝႃႈ ၸဝ်ႈလပ်းၼႆႉၵေႃႈ ဢဝ်ႁေႃမၼ်း ဢၼ်မီးၼႂ်းသဵင်ႈၵေႃႈ ပၵ်းၼႂ်းႁႆႈဢဝ်ၵမ်းၼႆႉ ဢဝ်ၵူၼ်းမီးၼိုင်ႈၵၢင်ႁႆႈ မိူဝ်ႈလႅင်းမႃးၵေႃႈ ပဵၼ်ငဝ်းႁေႃ ငဝ်းႁေႃၵေႃႈ ၶိုဝ်းလူင်သဵင်ႈဢႃႈ လုၵ်ႉၶႃႈလႄႈ ပီႈဢိူၺ်း လုၵ်ႉၶႃႈလႄႈ ၼႆဝႃႈ။ လုၵ်ႈဢိူၺ်း လုၵ်ႈဢိူၺ်း ႁႅင်းတႃပေႉပိူဝ်ႈလႃႈ မၼ်းလႆႈသၢႆၵၢင် မၼ်းလႆႈသၢႆဢၼ်ၵုမ်ႇၵၼ်ၵိၼ်ၵၼ်ၼႃႇ ၼႆဝႃႈ။ လုၵ်ႉမႃးတူၺ်းၶႃႈလႄႈ တွင်ႇထူးသၢၼ်း လုၵ်ႉၵႂႃႇၵၢင်သၢၼ်း မွၵ်ႈတူၺ်းၼႂ်းၵၢင်ႁႆႈၶႃႈလူး ၼႆဝႃႈ။ ပေႃးၵႂႃႇလွမ်တူၺ်းၼႂ်းၵၢင်ႁႆႈ ႁွင်ႈပဵၼ်ႁေႃလႄႈလူး ဢႃးလူဝ်း ပေႃးယဝ်ႉဢႃႈလူး ပေႃးယဝ်ႉဢႃႈ ဢႃးလူဝ်း ၵျႃႉတႄႉ ၵျႃႉတႄႉ ၼႆဝႃႈၼႆ။ ပေႃးပဵၼ်ၼႆတႄႉ ၵႂႃႇႁႃၵႂႃႇ ႁႂ်ႈလုၵ်ႈႁိူၼ်းယွၵ်းၵၼ်ႁႃ မိူဝ်းယူႇႁေႃမႂ်ႇ ၵမ်းၼႆႉၼႆလႄႈ ၵႂႃႇၽၵ်းမီး မၼ်းပဵၼ်ႁေႃသဝ်လဵဝ်ၼေႃႈ။ ၵမ်းၼႆႉ ပၼ်ႇတႃႇတေပေႃးႁေႃဢူဝ်ႈ သမ်ႉမီးၶူးလၢႆ တေဝႃႈ ဢၼ်ဝႃႈ ဢၢင်ႈၵႂႃႇၶိုၼ်ႈတူၺ်း ၵႂႃႇၶိုၼ်ႈၵေႃႈ ဢမ်ႇၸၢင်ႈၶိုၼ်ႈၼႃႇ။ ဢၼ်ဝႃႈ ဢမ်ႇၸၢင်ႈၶိုၼ်ႈၼႃႇ ဝႃႈသဝ်မိုတ်ႈ ႁဝ်းၸၢင်ႈၶိုၼ်ႈၵေႃႈ သူတေဢမ်ႇၸၢင်ႈၶိုၼ်ႈၸွမ်းႁဝ်း။ မၼ်းၸၢင်ႈၶိုၼ်ႈႁေႃလဝ်းတၢင်းၼႆႉ မၼ်းၸၢင်ႈၶိုၼ်ႈ ၶိုၼ်ႈၼႃႇ ယူႇႁေႃဢၼ်ႁႃႉ ႁိူၼ်းဢၼ်ႁႃႉၼႆၼႃႇ ဝႃႈ။ ဢေႃႈ တိုင်ႇသဵတ်ႈၸႃႇၶႃႈလႄႈ ပီႈဢိူၺ်း တိုင်ႇၵတ်းတီႈသဵတ်ႈၸႃႇလႄႈ ပေႃးဝႃႈ ထုၵ်ႇလႆႈၸၢမ်ႇ ထုၵ်ႇလႆႈၶၢမ်ႇၼႆၵေႃႈ ႁဝ်းမီးၶူးလႆႈလူင်းမႃး ႁဝ်းၵႆႇပၢတ်ႈဢဝ်သၢႆးလႄႈ ဢဝ်ႁႃးပီႈၼွင်ႉၶိုၼ်ႈမိူဝ်းလီၶႃႈဢေႃႈ ၼႆဝႃႈ။ ၼႆၵေႃႈၼႆ မၼ်းၵေႃႈတိုၼ်ႇမႃး ဢေႃႈ မုၼ်ၵိၼ်ႁႂ်ႈမႃသူႇ မုၼ်ယူႇႁႂ်ႈမႃတဝ်ႈ မုၼ်ၼၼ်ႉၵေႃႈ ၶႃႈမီးလင်ႁင်းပိူၼ်ႈၵေႃႈ ၶႃႈပေႃးၸိုဝ်ႈလႆႈဝႃႈ တုၵ်ႉၶသီႇလဝႃႇၼၼ်ႉ ၶႅၼ်းတေႃႈ မႃးၸႃႉမႃးၸႃႉ ပေႃႈမႄႈၵေႃႈၵမ် မႃးၵေႃႈၶႃႈၵေႃႈၵမ်ထႅင်ႈ ၵမ်ပေႃးႁိုဝ်တေႃႇႁႅင်ႈ ႁႅင်ႈတေႃႇႁိုဝ် ၵမ်ပေႃးလၵ်ႉသင်ၽႂ် ပေႃးဢမ်ႇၵူတ်ႉထုၵ်ႇထုၵ်ႇမႄး ပေႃးဢမ်ႇပႅတ်ႉလႅၼ် ပေႃးဢမ်ႇၵိၼ်လဝ်ႈမဝ်းၶေး ပေႃးဢမ်ႇဢဝ်သင်တၢႆ သိၼ်တင်းလၢႆ ယႃႇပေပႅတ်ႉလၢႆၵမ်း ႁဝ်းမႃးၸႃႉမႃးၸႃႉၵမ်းၶႃႈ ႁဝ်းမီးမႃးၵူႈလႂ်ၵမ်းၶႃႈ ၼႆဝႃႈ။ ၶူးလႂ်တႄႉ ႁၼ်မႃးဢဝ်ႁေႃၼႆႉ ၵိုင်ႇလူင်လူင်ၵႂႃႇဝႃႈ ဢူဝ်ႈႁူဝ်း ပေႃးတေၸၢင်ႈၶိုၼ်ႈလူးၼႃႇ ၸၢင်ႈၶိုၼ်ႈလူး မီးၶူးလႂ်ၵေႃႈလႄႈ ၵူႈသူလႄႈပၢႆႈဢဝ် ၼႆဝႃႈၼေႃႈ။ ၶၢင်ႈၼႆႉ ၶူးလႂ်ၵႆႇ ဢဝ်ႁိူင်းၽႅဝ်ၸပ်းလိၼ်ၼေႃႈ ၶိုၼ်ႈၼေႃႈ ပေႃးၶႃႈၵျေႃႇလႆႈၶိုၼ်ႈၸၢၼ်းၵၼ်ၵေႃႈ မႃးႁေႃၶိုၼ်ႈတင်ႈၶိုၼ်ႈၼႆဝႃႈ လႆႈယူႇၼိူဝ်ႁေႃၼေႃႈ။ ဢေႃႈ ၵမ်းၼႆႉ ၼႆဝႃႈ ပီႈၼွင်ႉပၢတ်ႇၶဝ်ႈတီႈႁိုဝ်ၼေႃႈ။ ၼႆဝႃႈ မီးၶူးလႂ်ၼႃႇ ၶဝ်လႆႈလိူင်ၵေႃႈ ၶွမ်ႇယဝ်ႉၼႃႇ။ ၶဝ်လိူင်ၵေႃႈ ၶႂ်ႈၶွမ်ႇ လီထွမ်ႇသဵင်ၼူၵ်ႉ ၵိုဝ်းဢူႈ ၼိုၵ်ႉၵူႈၼိုၵ်ႉ လီထွမ်ႇသဵင်ၼူၵ်ႉ ၼႃႇ ၵိုဝ်းဢူႈ ႁွင်ႉယူႇသူႈသူႈ သဵင်ဢၼ်ပၢၼ်မေႃး ၼူၵ်ႉၵူႈၼူၵ်ႉၵိုဝ်း သဵင်လင်ဢွၼ်ႇၼႂ်းတေႃႇႁူဝ်ႁွၼ်ႇ သဵင်ၵႅၼ်ႇၸႂ်မွၼ်း တႄႉပၢတ်ႇၶဝ်ႈႁႂ်ႈယၢၼ်တူၼ်ႈငၢႆႈငၢႆႈ ပေႃးႁဝ်းၵႂႃႇႁင်းၵူဝ်သူပၢႆႈ ၵမ်းၼႆႉ ၶႅမ်ႉၵႂႃႇလႆႈႁိုင်ၵူၺ်းၼႆဝႃႈ။ ဢေႃႈ မႅၼ်ႈၶႃႈ ပေႃးၶႂ်ႈပၢတ်ႇၶဝ်ႈတႄႉ တေပၢတ်ႇဢဝ်ၶႃႈ ၶႃႈပီႈဢိူၺ်း ၵိၼ်ဝၢၼ်ၼၼ်ႉၼႃႇၶႃႈၼႆဝႃႈ။ ပေႃးၵၢင်ၶိုၼ်းမႃး ၼၢင်းၸႂ်ႉလုၵ်ႈသိုၵ်းၵႂႃႇ လွမ်ႉမီးယူႇ 12,345 ၶေႃႈ ပၢတ်ႇၶိုၼ်းလဵဝ်ယဝ်ႉမူတ်း။ ၶပ်ႉၶိုၼ်းမႃး ၶဝ်ႈၼႂ်းသႅင်ၶဝ်ၶိုၼ်းၼႆႉ မိူဝ်ႈလႅင်းမႃး ပီႈဢိူၺ်းၼႆႉ ၼႆဝႃႈ လုၵ်ႈၶႃႈလႄႈၸဝ်ႈ လုၵ်ႈၶႃႈလႄႈၸဝ်ႈ ဢၼ်ၼႆႉ ပၢတ်ႇၶဝ်ႈၶႂ်ႈဢွၼ်ႇၵေႃႈၶိုၼ်း ႁႄႉတီႈပၢတ်ႇၶဝ်ႈဢွၼ်ႇၵေႃႈၶိုၼ်းၶႃႈလႃႇ ပီႈဢိူၺ်းၸဝ်ႈ။ ဢလူဝ်းလူဝ်း လုၵ်ႈၵေႃႈလုၵ်ႈဝႃႈ တူၺ်းၶႃႈလူး ပီႈၼိုင်ႈၶႃႈလႃႇ ၶဝ်ႈသူၸဝ်ႈဢိူၺ်း တေႃႇပတိပတ်ႉတႄႉတႄႉ လုၵ်ႈၵိၼ်ပေႃးၶႂ်ႈသဵင်ႈဢိူဝ်ႈ။ ဢူဝ်း ပၢတ်ႇမူတ်းယဝ်ႉၼႃႇ။ ၼႆႉၵေႃႈဝႃႈ ၵျႃႉတႄႉ ၵျႃႉတႄႉႁေး ပၢတ်ႇမူတ်းယဝ်ႉ ပႆဢဝ်ၶီႈၸႂ်ပုမ်ႇၼႃႇ ပုမ်ႇၵေႃႉလဵဝ်ၼႆႉ ငၢႆႈငၢႆႈ ၼႆဝႃႈ။ ၵေႃႉမီး 3,000 7,000 ၶႃႈလႄႈ ပီႈဢိူၺ်း ပေႃးပၢတ်ႇယဝ်ႉၵေႃႈ ယူႇပုမ်ႇၶႃႈယဝ်ႉ ၼႆဝႃႈ။ ၵမ်းၼႆႉ မၼ်းၸဝ်ႈၵေႃႈ မၼ်းၼႆႉ ၽႂ်မႃးပုမ်ႇဢေႈ ၼႆၼေႃႈ။ တႃႇသွင်ၶိုၼ်း မၼ်းၸဝ်ႈၵေႃႈ ၼပ်ႉပႂ်ႉတူၺ်း ဢူဝ်ႈ ၵေႃႈမၼ်းၽႂ်မႃး သွင်ၶိုၼ်းလပ်း သၢမ်ၶိုၼ်း ၶႂ်ႈၼွၼ်းၼႃႇဢေႃႈ။ ၼွၼ်းလပ်းလႄႈ ပိူၼ်ႈၼွၼ်းလပ်းၼႃႇ ဢဝ်ၸဝ်ႈၵူၼ်းၼၼ်ႉ သဵင်မၼ်းၵႂႃႇပုမ်ႇပဵၼ်မူတ်းလူး။ ၵမ်းၼႆႉ လႆႈလၢႆပုမ်ႇလႄႈ လႆႈယူႇ 888 ပုမ်ႇဢႃႈ။ ၵမ်းၼႆႉ ၼိုင်ႈပုမ်ႇမၼ်း သမ်ႉယႂ်ႇၵႃႈႁိုဝ်ၼႆ သမ်ႉမီးယူႇ 80 ဝႃးႁွပ်ႈဢႃႈ။ ၼိုင်ႈပုမ်ႇမၼ်းၼၼ်ႉ မီးယူႇ 80 ဝႃးပၢၼ်ႁွပ်ႈဢႃႈ။ မီးယူႇ 888 ပုမ်ႇဢႃႈ။ တၢင်းသုင်မၼ်း သမ်ႉမီးယူႇ 80 သွၵ်ႇဢႃႈ။ ၶႅမ်ႉသုတ်း မိူဝ်ႈလႅင်းမႃးၵမ်းၼႆႉ ဢေႃႈ ၸိုင်ပီႈႁဝ်းၼႆႉ ၵႂႃႇႁဵတ်းပုမ်ႇၶဝ်ႈ မီးလႆႈၶႃႈလႃႇပီႈ လိူဝ်လူင်းမႃးတူၺ်း ဢူဝ်ႈ ပုမ်ႇသဵင်ႈယဝ်ႉ ပုမ်ႇသဵင်ႈယဝ်ႉဢႃႈ ၼေႃႈ။ လႆႈပေႃးလႆႈၸူးဝႃႈ ၵမ်းၼႆႉ ဝႆႉၼၼ်ႉၼႃႇလႄႈ ႁဵတ်းၼေႃႈ။ ဝႃႈၼႃႇ ၵမ်းၼႆႉ သမ်ႉၶိုၼ်းမႃး မီးပၢႆႇၵႆႇၸႃႉ ပီႈၼွင်ႉ ၵူႈလၢၼ်ႉၼိူဝ်ၼေႃႈ ယိုဝ်းတိုဝ်ႉၸၢင်ႈၵၢင် ၶဝ်ၼႆႉတႄႉ ၸွမ်းပၢင်ႇ ၸွမ်းပဵင်းလႅမ်ႉ သူႇလႄႇ ၵႃႈလႄႈ ၼႂ်းပႃႇၵီႇလူင်ႁူၺ်ႈ ၵႃႈလူၺ်ႈ လူင်ယူႇပႃႇထိူၼ်ႇၼေႃႈ ၶဝ်ၼႆႉ ၶဝ်ႈပႃႇႁိမႃႉ ဢွၼ်ႇတႃႇတေႃႇတၢင်း ပႃႇသၢင်းႁူၺ်ႈလဝ်ႈ ၶဝ်ႈပႃႇတိၵ်းတိၵ်း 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 မႃမၼ်းၸဝ်ႈတႄႉ ယူႇၵႃႈႁိူၼ်းၽၢၼ်ၼၼ်ႉၼႃႇ ဢဝ်မိူဝ်းၼိူဝ်ႁေႃ ၼိူဝ်ႁေႃ ဢဝ်မိူဝ်း ယူႇၵႃႈၼိူဝ်ႁိူၼ်းၽၢၼ်ၼၼ်ႉၼႃႇ ႁၢင်ႈၵေႃႉၸဝ်ႈဢဝ် ႁဝ်းဝႃႈတေ မိူဝ်ႈၸဝ်ႈၶိုၼ်ႈႁေႃၼၼ်ႉၵေႃႈ ဢဝ်မႃ ႁႃသႂ်ႇမႃ ပဵၵ်ႉပၢႆႈမႃ ပဵၵ်ႉပၢႆႈၼႆႉ မႃၶိုၼ်ႈ မၼ်းၸဝ်ႈဝႃႈ ပေႃးမၼ်းၶိုၼ်ႈ မၼ်းၶီႇၸႂ်ဢွၵ်ႇၼွၵ်ႈဢွၵ်ႇပၢင်ႇ ၼႆၼေႃႈ။ တီႈတႄႉ ၶႃႈ လိူဝ်ၵေႃႈ သမ်ႉမီးယူႇ လူတ်ႉတီႈဢွၵ်ႇၼွၵ်ႈပၢင်ႇတႄႉ မၼ်းမီးထၢင်ႇၶီႇမႃၼၼ်ႉၼေႃႈ။ ၼႆႉၵႂႃႇသင်ၼႆ ၼိုင်ႈၼေႃႈ ၶွင်ၶႅမ်ႉၼႃႇလူး။ လႄႈၵၼ်မႃး မီးၵႃႈႁိုဝ်ၼွၼ်းလူး ဝႃႈမႃးယူႇ ယူႇ ၵူႈလၢႆးၼိူဝ်ႉ ၵူႈမူႇသိူဝ်း ၵမ်းၼႆႉ သမ်ႉမႃး ၵမ်းၼႆႉ လႄႇထိူၼ်ႇလႄႇၶိူဝ်းလူင်းမႃး ဝႆႉၵႃႈမူႇသိူဝ်းၵေႃႈလႆႈလႄႈ မိူဝ်ႈ တုၵ်ႉၶသီႇလႃႉ ဝႃႈၼၼ် မိူဝ်ႈၸဝ်ႈယူႇၼႂ်းဝဵင်း လူဝ်ႇပဵၼ်လုၵ်ႈလဵင်ႉသထေးၸိူဝ်းၼၼ်ႉ မၼ်းၸဝ်ႈၵႆႉၵႂႃႇလဵင်ႉဝူဝ်းလဵင်ႉၵႂၢႆးၸိူဝ်းၼၼ်ႉ ပေႃးဝႃႈမူႇသိူဝ်းၵေႃႉၼႆႉမႃးၼႂ်း မႃးၶၢႆမႃးၶၢႆၼႆၵေႃႈ မၢင်ပွၵ်ႈၵေႃႈမႃးပၼ်ယူႇပၼ်ၼိုင်ႈဢိတ်းၼိုင်ႈဢီႈ မၢင်ပွၵ်ႈၵေႃႈမႃးပၼ်ၼိူဝ်ႉၼိုင်ႈဢိတ်းၼိုင်ႈဢီႈ မၢင်ပွၵ်ႈၵေႃႈမႃးပၼ်ၼင်ႁႅင်ၼိုင်ႈဢိတ်းၼိုင်ႈဢီႈၼႆ မၼ်းၵႆႉလႆႈၵိၼ်ၸွမ်းၶႃ ႁူႉၸၵ်းၵၼ်လီလီ မူႇသိူဝ်းၵေႃႉၼႆႉၼႃႇ ၵမ်းၼႆႉ မၼ်းလိူဝ်ၸႂ်ၸိူင်ႉၼၼ်ယဝ်ႉ ၵမ်းၼႆႉ မူႇသိူဝ်းၵေႃႉၼႆႉၵႂႃႇ ၶဝ်ႈထိူၼ်ႇၶဝ်ႈလွႆၵႂႃႇ ၶမ်ႈၵၢင်ၵၢင်ထိူၼ်ႇၵၢင်ၶိူဝ်း ပတ်ႉဢဝ်မိူဝ်းၽႅဝ်ႁႆႈလူင်ဢၼ်ၼႃႇ မိူဝ်းႁၼ်ၵုင်ႇၶဝ်သၵ်း လူဝ်ႇသဵင်ႈ ဢႃးလူဝ်း မၼ်းၵေႃႈမိူဝ်းဢၢၼ်းၼေႃႈ ဢႃးလူဝ်း ၶဝ်လူဝ်ႇမိူဝ်းၶႅမ်ႉၼႃႇ ၼႆဝႃႈ သုင်ၼႃႇ ယႂ်ႇၼႃႇ ဢႃးလူဝ်း သမ်ႉမီးႁိူၼ်းၶႅမ်ႉၼႆၼၼ်ႉ မိူၼ်ႁေႃ မိူင်းႁဝ်းလီလီဢႃႈ ၼႆဝႃႈ ၶဝ်ႈမႃးမႆႈ မႃသမ်ႉႁဝ်ႇၼႆၼၼ်ႉလႄႈ ပေႃးမႃႁဝ်ႇၼႆၵေႃႈ မူႇသိူဝ်းၵေႃႈ ႁၢင်ႈၵၢင်ဝႆႉ တၢင်းၶဝ်ႈမႃး တၢင်းႁၢင်ႈၵၢင်ယဝ်ႉၼႆ ဢလွင်းဝႃႈ မႃႁဝ်ႇႁၢင်ႈ ၼႆႉ ယူႇႁူးပတႅင်းငွၵ်ႈတူၺ်းၼႃႇၼေႃႈ။ ပေႃးယူႇႁူးပတႅင်းငွၵ်ႈတူၺ်း ပေႃးၼႆၵေႃႈ ႁၼ်ၵၼ်ၼႃႇလူး။ ပေႃးႁၼ်ၼႆၵေႃႈ ဢႃးလူဝ်း ၼႆဝႃႈ မိူဝ်ႈလဵဝ်ၼႆႉ ႁၢႆမႃးၼႆႉ မႃးမီးၼႆႁႃႉ ၼႆဝႃႈ။ ၵဝ်မႃးမီးၼႆ ၼႆဝႃႈ။ ပီႈႁူဝ် ပီႈႁူဝ်ၶႃႈ ပီႈႁူဝ်ၶႃႈ။ ဢေႃႈ ႁိူၼ်းၵဝ်ႁေႃၵဝ် ၼႆဝႃႈ။ ႁဵတ်းဢၼ်ၼႆႉ ႁဵတ်းၶူးလၢႆလႃႇ ၸၢင်ႈၶိုၼ်း ၸႂ်ႈၵႃႈလႆႈႁဵတ်းၼႆၵေႃႈ ပေႃးတိုင်ႇၼႆႉ ပေႃးမႃးၵႂၢင်ႈလူင်းမိူဝ်းၼႆၵေႃႈ လႆႈၶိုၼ်ႈၼႆႉ ပေႃးတိုင်ႇ ပေႃးတိုင်ႇၼႆႉ မၼ်းၵႂၢင်ႈလူင်းၼႆၵေႃႈ မၼ်းလႆႈၶိုၼ်ႈဝႆႉ ၼႆဝႃႈ။ ဢဝ်ဝႃႈ မိူဝ်ႈယူႇ မိူဝ်ႈႁဵတ်းလုၵ်ႈလဵင်ႉသထေးၼႆႉ ၵႆႉပႃၵႃႈၸီႇၼိူဝ်ႉဝႃႈ ၸီႇၼႃဝႃႈ ဢၵျူဝ်းႁၢႆၵႂႃႇၼႆႉ မႃးမီးၵၼ်ၼႆႉ မႃးမီးၼႆႉ ယွၼ်းၸီႇၶဝ်ႈၸီႇၽၢၼ်းၼႆႉ မီးဢႃႈ ႁဝ်းၵေႃႈၶႂ်ႈၸီႇၶဝ်ႈ ၼႆဝႃႈ။ ၶႂ်ႈၵိၼ်ၵေႃႈ ၸၢင်ႈပဵၼ်ၼင်ႇလႃႇ မိူဝ်ႈလဵဝ်တႄႉ ၸႂ်ႁိုဝ် ၵဝ်တေဢဝ်ႁေႃၼႆႉ ၵိူင်းလူင်းပၼ်မႂ်း ႁႂ်ႈမႂ်းၸၢင်ႈၶိုၼ်ႈမႃး မႂ်းႁတ်းၶိုၼ်ႈ ဝႃႈ ပဵၼ်သင်ၼႃႇ ပေႃးမၼ်းၵိူင်းလူင်းမႃးၵေႃႈ တေပဵၼ် ဝႃႈ ဝႃႈၼၢင်းဝႃႈ ၼၢင်းဝႃႈ ဢေႃႈ သိင်ႇၶႃႈပီႈ ဝႃႈ ဢေႃႈ သိင်ႇမူႇသိူဝ်း တၢင်းလႅၼ်လိၼ်မိူင်းႁဝ်း ၵူၼ်းႁိူဝ်ႈပီႈၼႆႉ ၼၢင်းဝႃႈ မီးလႄႈ ၶႂ်ႈယွၼ်းတူၺ်း ၼႆဝႃႈ ပိူၼ်ႈၼၢင်းမႃး ငွၵ်ႈဝႆႉၵေႃႈ ဢဝ်ၶီႈမူႇသိူဝ်း လူပ်ႉပႅတ်ႈ ဢႃႈ လႄႈ မၼ်းမဝ်ႁူဝ်ဢဝ်ၵေႃႈ ၼႆဝႃႈ ယႃႇပေၼႃႇ ယႃႇပေ ယႃႇပေ ၼႆဝႃႈ မၼ်းၵေႃႈ ၵူၼ်းၼၢင်းလီၵေႃႈ ပႅတ်ႈပႅတ်ႈပႅတ်ႈ ၼႆဝႃႈ သူႇၼႆႉ ၼႆ ၼၢင်းဢဝ်တူဝ်သိူဝ် မၼ်းၵေႃႈ လုၵ်ႉမႃး ႁူဝ်ၸဵပ်းၼႃႇ ၵမ်းႁူဝ် ဢဝ်မႃးလႄႈ ၵေႃႈမႆႈ ဢဝ်မေႃႈၵိူဝ်းလူင်းၵႂႃႇ မႃးၶိုၼ်းၼႃႇ ၶိုၼ်းလႃႈ ၼႆဝႃႈ မႃးပီႈသႃႇ မီးသႃႇ လဝ်ႈၸႃႉ ႁေႃးႁႃ လူင်းမိူဝ်ႈၵႆႈဢႃႈ ဢေႃႈ ၼႆႉပဵၼ်မီးၵေႃႈ ၼႆဝႃႈ ဢႃးလူဝ်း ဢူဝ်း မီးသူၼႆႉ ႁဝ်းဢမ်ႇတူၺ်းႁၢႆ ဝႃႈ လဝ်ႈႁဝ်းႁႃၼႆႉ တၢင်းတူၺ်းလီလီၼႆႉ ၵူဝ်လူင်းၽႃႉၼႆႉ ဢဝ်ႁေႃၶဝ်ႈႁေႃၽၵ်း တီႈလူင်းမႃးၼႃႇ ဝႃႈ ၵမ်းၼႆႉ မၼ်းဢဝ်ႁေႃၶဝ်ႈႁေႃၽၵ်းၼေႃႈ ၼိူဝ်ႉၼင်ႇၼိူဝ်ႉပႃ ပႃႁေႃၼႆႉၼႃႇ သိမ်းလူင်းၵႂႃႇ ဢဝ်ပၼ်မူႇသိူဝ်းယဝ်ႉ လႄႈၵေႃႈ ၵမ်းၼႆႉ မၼ်းၵေႃႈ ၸူမ်းၸူမ်းသိူဝ်းသိူဝ်းၼႃႇ လႆႈႁႃသူၵေႃႈၸူမ်း ႁဝ်းၵေႃႈမိူဝ်းလႆႈ တူဝ်ထိုဝ် တူဝ်ၶိူဝ်းသႂ်ႇဢႃႈ ၼႆဝႃႈ။ ၵမ်းၼႆႉ ဢလွင်းဝႃႈ ၼၢင်း ၼေႃႈ ပေႃးမီးငိုၼ်းၼွၼ်းသင်ၼႆၵေႃႈ ပၼ်မၼ်းၼႆလႄႈ ၵၢၼ်ၼိူဝ်ႉၵၢၼ်ၼင်မၼ်း ၵူႈပေႃးႁဝ်းၵေႃႈ လႆႈၶႄႇ ပေႃးမၼ်းပၼ်ႁဝ်းၵိၼ်လၢႆ မိူင်းၶၢႆၼၼ်ႉ ဝႆႉၵမ်ၸႂ် မၼ်းပဵၼ်တီႈသုတ်းယဝ်ႉ ပေႃးၼႆဝႃႈ ပၼ်မၼ်းၼႆလႄႈ ၼၢင်းၵေႃႈ ၸူဝ်းၵဝ်ႇ ၵိဝ်ႇၵႂၢၼ်ႇၼႆႉၼႃႇ ပၼ်မၼ်း မီးပွၵ်ႈၸဵတ်းပႅတ်ႇၶၼ်ၼႆလူး ၵိဝ်ႇၵႂၢၼ်ႇၶႅမ်ႉၼႃႇ ၼႆႉၼႃႇ ၵမ်းၼႆႉ ၵိဝ်ႇၵႂၢၼ်ႇၶႅမ်ႉၶႅမ်ႉၼႃႇယဝ်ႉ ဢဝ်ပၼ်မၼ်းမႃး ဢဝ်ထိမ်ႈလူင်းႁေႃပၼ်မၼ်း ဢဝ်ၼႂ်းမိူဝ်းၶၢႆၵိၼ်ၼႃႇ ၼႆႉမၼ်းၵေႃႈ ၸူမ်းသဵင်ႈမႃး ဢူဝ်း ၵေႃႈႁၢႆၵေႃႈ ၼိူဝ်ႉၼႃႇလႄႈ ၵိဝ်ႇၵႂၢၼ်ႇၼႆႉ ၶႄႉၵၼ်ၼႃႇ ဢဝ်မႃး ၵမ်းၼႆႉ မႃးၽႅဝ်ဝႆႉၽႅဝ်ယေး ၵမ်းၼႆႉ ၼႆႉဝႃႈယၢမ်းၼႆႉ ၼိူဝ်ႉမႃးဝႃႈ သူၵႂႃႇၼႆႉ ႁဝ်းၵေႃႈလႆႈထုၵ်ႇလီၶမ်ၶမ်ပိူၼ်ႈၼေႃႈ ႁဝ်းၵေႃႈလႆႈၸိုဝ်ႈၵိၼ်ၸိုဝ်ႈၵိၼ်ပိူၼ်ႈ သူၶွင်ၼိူဝ်ႉမႃး သူလႆႈၽၢၼ်မႃး ၵၢင်မႃး သူမႃးယၢမ်း တၢင်းဢိူၼ်းတၢင်းယေး ၽူႈမီးပုတ်ႈ ၽူႈပိူၼ်ႈၶဝ် ၽူႈၶဝ်ပၢႆႈၵေႃႈပၢႆႈ ၽူႈသူလႆႈမႃးၵေႃႈ ႁဝ်းလႆႈၵႂႃႇ ၸွမ်းပိူၼ်ႈ လႆႈဝႃႈ ယႃႇပေဝႃႈၼႃႇ ႁဝ်းလႆႈမႃးၼႂ်းမိၼ်ၸၢင်ႈၶီၵေႃႈလႄႈၵေႃႈ ၼႆလႄႈ ဢဝ်မႃးထွၵ်ႇၼႆႉ မႄးပဵၼ်ၵိဝ်ႇ ပဵၼ်ၵိဝ်ႇၵႂၢၼ်ႇၼႆႉၼေႃႈ ၶႅမ်ႉလႄႈဝႃႈ ဢဝ်လူင်းၼွႆႉ တီႈၼႆႈဢႃႈ လႄႈဝႃႈ ႁဝ်းတေၵႂႃႇၶၢႆ ဢဝ်မႃး ဢဝ်ငိုၼ်းမႃးပၼ်သူ ၶူဝ်သိၼ်ႉၶူဝ်သိၼ်ႉၼႆႉမႃး ၼႆႉ သူၵၢဝ်ႇၵႃႈလႃႈ ၼႆႉ ႁဝ်းၵၢဝ်ႇတီႈမီးၶျူၺ်ႇႁဝ်း ဢႃႇယုၶႃႈသီႇယဝ်ႉဝႃႈၼႃႇ မၼ်းၵေႃႈမီးမေးယဝ်ႉ ႁဝ်းႁႃမေးမႃးၼႆႉ ႁဝ်းယုၵ်ႉၽႃႉၵေႃႈ မီးၸိူဝ်း ၵေႃႈလႄႈ ၵေႃႈသုတ်းၵၼ်လႄႈ ၼႆဝႃႈၼေႃႈ။ မၼ်းၵေႃႈႁႃၶၢႆၵိဝ်ႇၵွၼ်းၵၼ်လႄႈ ၵေႃႈပိူၼ်ႈမီးငိုၼ်းသိုဝ်ႉဝႃႈ ဢူဝ်ႈ ၶႅၼ်းၼႃႇ ႁဝ်းသိုဝ်ႉလႆႈ ၵႂႃႇၶၢႆၵၼ်လႄႈ ၶႅၼ်းၼႃႇ သိုဝ်ႉလႆႈ ပႆႇၵေႃႈၶၢႆၸွမ်းၶုၼ်ႁေႃၶမ်းၼႃႇ ၶိုၼ်ႈယူႇၼႆႉ ႁိူဝ်ႉ မႃးလူင်းလႄႈဝႃႈ သိုဝ်ႉလႆႈ ဢေႃႈ ၶႃႈမႃးၶၢႆၵိဝ်ႇၵွၼ်း ၼႆဝႃႈ ၵိဝ်ႇၵွၼ်းၼေႃႈ ပဵၼ်ငိုၼ်း ၵႂႃႇၶၢႆၵၼ်လႄႈ ၵေႃႈပိူၼ်ႈၶႂ်ႈသိုဝ်ႉ ၼႆဝႃႈ ပဵၼ်ငိုၼ်း ၶုၼ်ႁေႃၶမ်းတူၺ်း ဢဝ်မႃးလႄႈ ၶႅမ်ႉတၢၼ်ႇၼႆႉ မႃးၵေႃႈလႄႈမႃး ဢဝ်တီႈမီးသူၺ်ႇ မီးသူၺ်ႇမႃးမီးလႄႈ ဢဝ်တီႈၶူးတုၵ်ႉၶသီႇလဝႃႇၼႃႇ မႃးၵႂႃႇယူႇၼႂ်းၸိူင်ႉၼၼ် ၶိူဝ်းၼႆႉမႃးၵေႃႈလဝ်ႈ လဝ်ႈ ၼႆဝႃႈ ၶဝ်ႈႁႃၼႆႉၵေႃႈ ႁေႃလူမ်းၽႃႉၼႆႉၵေႃႈ ဢွၵ်ႇလင်လင်ၼႆႉ ၸိၼ်းသူၺ်ႇ ၼႆဝႃႈ ဢဝ်ဝႆႉလူး ဝႃႈ ၼႆဝႃႈ ၶႅမ်ႉၼႆႉၵူၼ်းၼႃႇ ပဵၼ်ဢၢႆႈတုၵ်ႉၶသီႇလ ဢၼ်ပဵၼ်လုၵ်ႈလဵင်ႉၶီႈသထေးၼၼ်ႉၼႃႇ ၵူၼ်းၼၼ်ႉၼႆႉၶႃႈၼေႃႈ တႃႇႁူၼေႃႈ ၼႆဝႃႈ ၵူၼ်းၼႆႉ မၼ်းမီးမေးလဝ်ႈဝႃႈ ၶိင်းဢမၢတ်ႈၶဝ် လဝ်ႈတီႈႁႃႉ လဝ်ႈတီႈၼၼ်ႉ သေၵႂႃႇၸုမ်ႇၸၢမ်းၼႆလူး မၼ်းဝၢၼ်ႇသူၵႂႃႇတီႈလူး ပေႃးဝႃႈမၼ်းလဝ်ႈတီႈၼႆၵေႃႈ သူၶိုၼ်းမႃးမွၵ်ႇၵဝ် တၢၼ်ႇႁိုဝ်ၼႆၵေႃႈ ႁဝ်းတေမီး ဝၼ်းတူၺ်းၵႂႃႇၸိဝ်ႇၼႆႉ လႆႈၶႅပ်းတႄႉ ၼပ်ႉတူဝ်မီးမိူင်းႁဝ်းၼႆႉ ဝၼ်းၸိဝ်ႇၶႅပ်းၼႃႇ ၸႂ်ႈ ပၼ်သူးမူးသိူဝ်းၼႆႉ ပၼ်သူးမူးသိူဝ်းၼၼ်ႉ ၶဝ်ႈသၢၼ်ၸွင်ႈ ၶဝ်ႈပိူၵ်ႇၸွင်ႈ ၼေႃႈ ၶဝ်ၼႆႉ ဝႃႈၼေႃႈ သမ်ႉငိုၼ်းၼႆႉ ၶမ်းၼႆႉ ပၼ်ၼႆႉ မူးသိူဝ်းၵေႃႈ မၼ်းၼႆႉၼေႃႈ မိူဝ်ႈတီႈလႆႈၵႂႃႇ ဢမၢတ်ႈၵေႃႈ ၵႂႃႇတူၺ်း တီႈမိူဝ်ႈႁၼ်ၼၼ်ႉ ၵႂႃႇ ၵေႃႈလႆႈဢမၢတ်ႈသီႇၵေႃႉ တပႄးၼိုင်ႈၵေႃႉ ပႃးၵႂႃႇၵေႃႉ 10 10 40 ၵႂႃႇ ၶဝ်ႈထိူၼ်ႇၵႂႃႇၼႆႉ ပေႃးၵႂႃႇၽႅဝ်ၵႆ ၸမ်မႃးလႆႈပႆႇၽႅဝ်ႁႂ်ႈ ပိူၼ်ႈမႃးလႆႈယိၼ်းသဵင်ၵူၼ်းဝႃႈ ႁဝ်း ႁဝ်း ငူဝ်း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 ဢႃႈ မၼ်းၸဝ်ႈဝၢင်းၼၢင်း ၶဝ်ႁပ်ႉထၢမ်ၵူၼ်းလိၼ်မႃးၼၢင်း ယႃႇပေၼႃႈပေတႃလႃႈ ၵေႃႈလႄႈ လႆဢွၵ်ႇမႃးဢေႃႈ ပေႃးၶဝ်မႃးၼေႃႈ ၼႂ်းၵုမ်ႇၶဝ် ၶဝ်မႃးႁဵတ်းႁႂ်ႈၵၼ်ၼႆ မီးသူၺ်ႇႁဝ်းၼႆႉ ၼႂ်းပီႈႁိူဝ်းၶဝ်ၼႆႉ ၶေႃၶဝ် ၼႆဝႃႈ ဝႃႈ ဝႃႈမႄႈလဝ်ႈၼႃႇ မီးလႄႈလႃႈ ၶေႃတူၺ်းလႃႈ ႁဝ်းတႄႉႁႃတူၺ်းဢႃႈ ၼႆဝႃႈ ၶိုဝ်းၸဝ်ႈ ၼႆဝႃႈ ႁဝ်းၼႆႉႁႃတူၺ်းၼေႃႈ ႁဝ်းၼႆႉႁႃတူၺ်း ၼႆဝႃႈ ၵမ်းၼႆႉၵေႃႈ လႆႈႁိုဝ် ဢၼ်ပဵၼ် ၶိင်းမူႇသိူဝ်းဝႃႈ မႄႈသူၺ်ႇ ဢမၢတ်ႈလူင်ႁဝ်း မႃးယွၼ်းတူၺ်း လုၵ်ႈလၢၼ်ၼႃးမႄႈသူ မႃးတူၺ်းႁၢင်ႈတူၺ်းႁေႃသူ ဢၼ်ၼႆႉ ဢေႃႈ ပိူၼ်ႈမႃးယွၼ်းတူၺ်းသူဝႃႈၼၢင်းၼႆႉ တႃမၢတ်ႈၶဝ်ႈမႃး ႁိူၺ်း ဢေႃႈ တႃႇႁူႉၼေႃႈ ယင်းၶႃႈ ၸဝ်ႈမၢတ်ႈႁဝ်းၶႃႈ မီးမိူဝ်ႈဝႃႈ မီးၵႃႈလႃႈ တေႁဝ်းလႃႈ လဝ်ႈမွၵ်ႇၵႃႈႁၢင်ႈ ၸႃႉမွၵ်ႇၵႃႈႁိုဝ် ဢေႃႈ ႁၢင်ႈလီၵေႃႈဢၼိၵ်ႉ ႁၢင်ႈလီၵေႃႈတူဝ်ဢၼိၵ်ႉၸႃႉၶႃႈ တုၵ်ႉ ႁၢင်ႈလီၵေႃႈတူဝ်တုၵ်ႉၶၶႃႈ ႁဝ်းဝႃႈႁၢင်ႈၸႃႉၵေႃႈတူဝ်ဢၼတ်ႉတၶႃႈ တင်းၸဝ်ႈဢမၢတ်ႈႁဝ်းၶဝ် မႃးလႄႈ တင်းမႄႈသူၸဝ်ႈၸိူဝ်းၼႆႉ လႄႈ တင်းမႄႈၶဝ်ၶႃႈ ႁၢင်ႈလီမိူၼ်ၵၼ် လဝ်ႈမိူၼ်ၵၼ်ဢေႃႈ။ ပေႃးပိူင်ၵၼ်ၶႃႈ တူဝ်ၼိၵ်ႉၸႃႉၵၼ်ၵူၺ်းဢေႃႈ တူဝ်တုၵ်ႉၶၼႃႇတၢင်ႇၵၼ်ၵူၺ်းဢေႃႈ။ တၢင်ႇတႃႇႁဝ်း ႁူဝ်ၶႅၼ်ႁဝ်းမႃးၼႆႉ ၼႆႉႁဝ်းလႃႈ ပျႃးၵၼ်ႁဝ်းလႄႈ ၽူႈလႂ်မိူဝ်းပၼ်ၵႆၵႂႃႇလႄႈ ႁဝ်းၶိုၼ်းႁဝ်းလႄႈ ဢေႃႈ ၼၢင်းဢိူၺ်း ပျႃးၸဝ်ႈဢမၢတ်ႈၶဝ်လႄႈ သူဢိူၺ်း ၼေႃႈ ၵွႆးၵႃႈ ၵူဝ်သူၸဝ်ႈ လူမ်ႉၵူဝ်သူၸဝ်ႈတႃႇဝႆႉဢေႃႈ မိူဝ်ႈမႃးႁဝ်းၵႂႃႇ ၵေႃႈၶႂ်ႈယၢမ်ႈႁၼ်ၼႃႈၵူၼ်းတႃဢေႃႈ လွၵ်ႇၶူတ်ႇတူဝ်ဢေႃႈ ႁၼ်မႃးတီႈလႂ် ၵူၼ်းတီႈမေႃႈၵႃႈႁိုဝ် မၼ်းလႆႈတီႈမႃးၸီႉၸီႉမႄႈႁဝ်းၼႆႉ ႁဝ်းပဵၼ်ဢမၢတ်ႈႁူင်တင်းဝႃႈၼႆႉ မၼ်းတေမႃးႁၼ်တီႈမႃးၼႆႉ ၵူႈလူမ်ႉၵူႈတၢဝ်းၼႆႉ ဢေႃႈ ပေႃးတေၸဝ်ႈသၢင်ႈတူဝ်လႆႈၵူႈ ၸဝ်ႈဢမၢတ်ႈႁဝ်းၶဝ်လူမ်ႉဢေႃႈ လူမ်ႉ လူမ်ႉ ဢေႃႈ ပေႃးတေၸဝ်ႈဢၢၼ်းလူမ်ႉတႄႉ ပဵၼ်ၼင်ႇၶႃႈ ၼႃႈ ဢမၢတ်ႈၶဝ်ဢၢၼ်းလူမ်ႉမႃးပီႈ မႃးပျႃးၼႆလႄႈ ပေႃးၼၢင်း ၼႆႉ ဢဝ်ႁူပွင်ႇမႃး မႃးလႄႈ ၶွင်မၼ်းၼေႃႈ ႁၼ်ဢဝ်လူး ပေႃးၶဝ်ႁၼ်မႃးလႄႈ ၵႂႃႇမႃး လူပ်ႉၵႂႃႇ ၼႆလဵဝ်။ ပေႃးလူပ်ႉမႃး ဢဝ်မိူဝ်းလႃႈ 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 လႄႈဝႃႈ ၶႃႈၶဝ်ၵူၼ်းမၼ်း ဢဝ်မိူဝ်းလႃႈ ဢဝ်မႃးသူၼႆၼေႃႈ။ ပေႃးၼေႃႈ ၶဝ်ၵေႃႈၼႆႉ ႁွပ်ႇမႃးၼႆႉ ႁွပ်ႇႁႅၵ်ႈဢဝ်မိူဝ်း ၶဝ်တပႄးပႃး 10 10 10 လုၵ်ႈၼိုင်ႈၵေႃႉၼႆႉၼႃႇ။ ဢေႃႈ ၵၼ်ယွင်ႈႁၢင်ႈယွင်ႈႁိၼ် ယွင်ႈႁူ ယွင်ႈတူ ယွင်ႈဢႅဝ် ယွင်ႈဢႅင် သွင်ႇဢဝ်ဝႆႉ။ မိူဝ်ႈပေႃးၵႆၼႃႇ ၽူႈတူဝ်ၶိုၼ်ႈမႃး မႂ်းၼေႃႈဝႃႈ ၽူႈတူဝ်ၶိုၼ်ႈမႃး ဢလူဝ်း ဝႆႉ လွင်ႈသူတူၺ်းဢဝ်မၼ်းၼႆႉ လူဝ်ႇဢၼ်ၼႆႉဝႃႈ ႁဝ်းၶႃႈတူၺ်းၶႃႈၼႆႉဝႃႈ ႁဝ်းၶႃႈတူၺ်း ပေႃႈမၢတ်ႈႁဝ်းလူဝ်ႇမႂ်းဢေႃႈ။ ဢႃးလူဝ်း သူၵေႃႈဢမ်ႇတူၺ်းၸွမ်းၵဝ်လူး။ ပေႃးသူတူၺ်းၼႆ သူပဵၼ်သၢၵ်ႈသေႇဢေႃႈ။ မိူဝ်ႈၼႆႉ ႁဝ်းဢမၢတ်ႈလၢႆလၢႆၼႆႉ လူမ်ႉၼႆႉ ၸႂ်မဵဝ်းမၼ်းၼႃႇ။ ပေႃးလႄႈ ၽူႈထုၵ်ႇမႃးၼေႃႈ။ ပေႃးပဵၼ်ၼႆ ၵႃႈဢမ်ႇလႆႈႁမ်ႉၸူး ဢမၢတ်ႈၼႆႉ ႁဝ်းၼႆႉ မေးၸဝ်ႈႁေႃၶမ်းႁဝ်းၼၼ်ႉ ႁႂ်ႈပႅတ်ႈႁေ ႁဝ်းတေဢဝ်။ ဢၼ်ပဵၼ်မေးဢၢႆႈတုၵ်ႉၵတႃႇၼႆႉ ႁဝ်းၸဝ်ႈဢဝ်။ လူဝ်ႇမိူဝ်းၶဝ်ႈၶိဝ်းၸိူင်ႉၼႆ မၼ်းၸင်ႇဝႃႈ ပီႈဢိူၺ်း ၸဝ်ႈမႃးလူးဢိူၺ်း ဢေႃႈ တႃႇမၼ်းၵေႃႈ ၸၢင်ႈတူၺ်းတႄႉတူၺ်းဝႃႈ ၵေႃႈတေႁၼ်ၼၢင်းၸူဝ်ႈၵႅပ်ႉ ဢဝ်ၶႃႈလူမ်ႉလိုမ်းတူဝ်ၵႂႃႇ။ မၼ်းႁၢင်ႈလီၼႃႇ။ လူဝ်ႇ လူဝ်ႇ လဵၵ်ႉၵေႃႈယႂ်ႇ ယႂ်ႇၵေႃႈထဝ်ႈ ၵိၼ်ၶဝ်ႈလႄႈ ႁဝ်းၶႃႈၵိၼ်ၶဝ်ႈသဵင်ႈလၢႆယဵၼ် မႄႈလႄႈၵေႃႈ ႁၼ်မိူၼ်ၼၼ်ၼႆႉ မႄႈၵေႃႈႁႃႉ ၼႆႉ တုၵ်ႉၵတႃႇႁၢင်ႈလီၼႃႇ သုတ်းပၵ်းၶႃႈ။ လူဝ်ႇ ၵူႈၵေႃႉလႄႈ ႁဝ်းၶႃႈၼႃႇ ႁဝ်းၶႃႈလႅင် ယႃႉမၼ်ႈဢႅၼ်ႇၼႅၼ်ႈၼႃႇၼႃႇ ႁဝ်းၶႃႈၵႂႃႇႁၼ်မိူဝ်ႈၼႆႉလႄႈ ၸၢင်ႈၶႆႈႁဝ်းၶႃႈ လူမ်ႉမိူဝ်ႈၼႆႉ ပဵၼ်ၸႂ်ပဵၼ်ၶေႃး။ ၼႂ်းၵႃႈမႄႈသီၼႆႉ ၸဝ်ႈႁဝ်းပႅတ်ႈ ႁဝ်းၶႃႈတေၵဵပ်းဢဝ် မႄႈၸဝ်ႈၼႃႇ ယူႇၼႂ်းႁွင်ႈ မႄႈတုၵ်ႉၵတႃႇမႃးၵႄႇ ႁၢင်ႈလီၼႃႇၶႃႈ။ ယဝ်ႉၵႃႈမႄႈသီၵေႃႈၼႆႉ မီးယူႇ သီႇႁႃႈၼၢင်းၼႆႉၵေႃႈ ႁိုင်ၵႂႃႇဝၢင်းလႄႈ ႁၢင်ႈလီၵူႈ ဢေးလူဝ်ႇ ႁၢင်ႈလီၵူႈ ဢေးၵေးလႄႈ ၵူႈၵေႃႉလူဝ်ႇ ဢေးလူဝ်ႇၵေႃႈဢမ်ႇၸွမ်း ၵေႃႉလူဝ်ႇၵေႃႈဢမ်ႇယွမ်းလူဝ်ႇ။ ယဝ်ႉၶဝ်မီးသွင်ၸွမ်း ပႆၵၼ်ဢီးၵွႆး ယဝ်ႉၵႅဝ်ႈဢူၵ်းဝႃႈ ဢၼ်သူလၢတ်ႈၼႆႉၵေႃႈ ပႆႇယူႇမႄႈ ႁၢင်ႈလီမိူၼ်မႄႈၵေႃႈယူႇ။ ဢေႃႈ ပေႃးၸဝ်ႈႁၼ်ၼႆ ၸဝ်ႈတေလူမ်ႉၸွမ်းယဝ်ႉၼႃႇ။ ၵႂႃႇမႃးလူင်း ၵႂႃႇမႃးလူင်း ၵႂႃႇႁဝ်းၵၼ်ၵႂႃႇတူၺ်း။ ပေႃးၵႂႃႇတူၺ်းမႃးၼႆ ထုၵ်ႇပႅတ်ႈ ၵေႃႈၵူၺ်းပႅတ်ႈ ၵေႃႈထုၵ်ႇမႃးဢုပ်ႇၵၼ်ထႅင်ႈ။ ဢေႃႈ ၵႂႃႇလႄႈ မႃး ဢဝ်မႃး ၶွင်မၼ်းဢွၵ်ႇပၢတ်ႇထႅင်ႈ တၵ်ႉၵေးဢွၵ်ႇပၢတ်ႇ ဢဝ်ၶမ်းဢွၵ်ႇပၢတ်ႇ မုၼ်းမုၼ်း ဢဝ်မၼ်းၶမ်းဢွၵ်ႇပၢတ်ႇထႅင်ႈ ပႃး ၶဝ်ႈပႆၼေႃႈ ၵႂႃႇပၢတ်ႇထႅင်ႈ ယဝ်ႉယဝ်ႉ မႃးႁဝ်းၶႃႈ မၼ်းလႆႈၶုၼ်မႃးထႅင်ႈယဝ်ႉ ၼၢင်းဢိူၺ်း။ မိူဝ်ႈဝႃးၼႆႉ ဢွၵ်ႇၵၼ်မိူဝ်း မိူဝ်ႈၼႆႉ တေဢွၵ်ႇၵၼ်ယူႇထႅင်ႈ မႃးဢေႃႈ မႃး မႃး ၵေႃႈလႆႈၵေႃႈ ၶဝ်ၶမ်းသီႇၸၢင်ႈလူးၼေႃႈ ၶဝ်မႃးၼႂ်းႁႆႈ ၶဝ်ၶႅမ်ႉၸႂ် ႁူဝ်ၵေႃႈၶႅမ်ႉၸႂ်မႃး ၶိုၼ်ႈပဵၼ်ႁူဝ်ၼႃႈႁၢင်ႈလဝ်ႈတႄႉ ၶဝ်မႃး ၸဝ်ႈႁေႃၶမ်းမႃး သူၸဝ်ႈႁေႃၶမ်းမႃး ဢေႃႈ ႁေႃၶမ်းလီ ၶဝ်ၵိၼ်ဝႆႉၶႃႈ မိူဝ်ႈလႂ်ၶဝ်ယွတ်ႈတူၺ်းသူၵႃႈလီလႄႈ ဢၢႆႈဢိူၺ်း ဢေႃႈ တၢင်ႇၵေႃႈ မိူဝ်ႈလႂ် ပူၼ်ႉၸၢတ်ႈ ၵိၼ်ၸၢင်ႈသထေးဝႃႈ ဢေႃႈ ပူၼ်ႉၵေႃႈမႃးၶႃႈ ပူၼ်ႉၵေႃႈၶႃႈ မႃးၵႃႈၼႆႉၵေႃႈ ပဵၼ်ၸိူဝ်ႉပဵၼ်ၽၼ်းမၼ်းၸဝ်ႈ မႃးပၼ်ၵုၵ်ႉပၼ်သွမ်ႈၵေႃႈၶႃႈ ဢေႃႈ ပူၼ်ႉၸၢတ်ႈ လုၵ်ႈၸၢင်ႈသထေးၵေႃႈၶႃႈ။ ဢၼ်ဢမၢတ်ႈၶဝ်မႃး မီးမႃး မိူဝ်ႈဝႃး မိူဝ်ႈသိုၼ်းဝႃႈ လဝ်ႈၼၢၼ်ႇဝႃႈ မိူဝ်ႈပျႃးၼႆႉၵေႃႈ ၵူႈပဵၼ်ၸဝ်ႈဢဵၼ်လူး ၼွၼ်းၼေႃႈ တၢင်ႇႁူဝ်ၼေႃႈ ၵူႈၸဝ်ႈ တူၵ်းၸၢင်ႈဢေႃႈ လူင်းဢဵၼ်လူင်းလီၼႆၶႃႈလႄႈ။ ဢႃးလူဝ်း ထၢမ်လူင်းဢၢႆႈၵႂႃႇ ဢေႃႈ ၵေႃႈဢဝ်တူၵ်းသုင်မၼ်းၸဵပ်းဢေႃႈ ၵေႃႈယူႇၵႃႈၼႆႉၼႃႇလႄႈ ၽႃႈမၼ်းမႃးပဵၼ်ၵႂႃႇ ဢေႃႈ လူင်းဢၢႆႈၵွၼ်ႇၶႃႈ လူင်းဢၢႆႈၵွၼ်ႇၶႃႈ။ ပေႃးၶဝ်လူင်းၼႆႉ မိူင်းၼႆႉ မိူင်းမႄႈမႃးလႄႈ မၼ်းပိူင်မႄႈယိင်းမိူင်းႁဝ်း တႄႉလႄႈ ပေႃးပိူင်မႄႈၵဝ်ႇၼႆတႄႉ ပဵၼ်လၢပ်ႇယူႇလိူဝ် ၶေႃးယူႇတႂ်ႈ တႄႉ ပေႃးမိူဝ်ႈပႅတ်ႈ ပေႃးၵႂႃႇၵူမ်ႈတၢႆ ဢေႃႈ ပဵၼ်ၼင်ႇၶႃႈ ပဵၼ်ၼင်ႇၶႃႈ။ ဢမၢတ်ႈၽွင်းမိူင်းၶဝ်ဝႃႈ ဢေႃႈ ၸဝ်ႈသတိလီၶႃႈလႃႈ လူင်းၸၢင်ႈယူႇၼေႃႈ သတိၶႃႈ ၸဝ်ႈသတိလီၶႃႈ မၼ်းၸင်ႇလူင်းမႃး ၵေႃႈမၼ်းလူင်း လူင်းဢေႃႈ ၵေႃႈလႆႈ ဢေႃႈ ၼၢင်းဢိူၺ်း ပျႃးပၼ်ႁေႃၶမ်းႁဝ်းဢိတ်းၼိုင်ႈတီႈ တၢင်းႁၢင်ႈလဝ်ႈဢၼ်သူၼေႃႈ ၵမ်းၼႆႉဝႃႈ ၼၢင်းၼႆႉ ယၢမ်ႈပဵၼ်ၸဝ်ႈႁေႃၶမ်းၼႆလူးၼေႃႈ သင်လႆႈမၢၵ်ႇတုမ်ႇတၢင်းၼၢင်းလူတ်းဢိတ်း ဢဝ်သိုဝ်ႉႁၢင်ႈပၢၵ်ႇဢေႃႈ ဢၼ်ၼူမ်းဝၢၼ် လႅင်ၸွင်ႇ ပဵၼ်မၢၵ်ႇဢိတ်း ပျႃးၼၢင်းၵႃႈပႃး ပျႃးပႃးၼႃႈဢိတ်းဢိတ်းၼၼ်ႉၼႃႇ ဝႃႈႁူႉပွင်ႇၵႂႃႇ ပေႃးလႆႈၶုၼ်ႁေႃၶမ်းႁႃလူးၼႃႇ ပေႃးၶုၼ်ႁေႃၶမ်းႁႃၼႆ ဢၢၼ်ႇလူး တေဝႃႈလႆႈဝႃႈ မၼ်းလူႉလႅဝ် ဢဝ်ၸူမ်း ဢဝ်ၵႃးၵႃႈလႆႈတႄႉလႃႈ ဢဝ်ၼမ်ႉလၢႆး ၼမ်ႉၵႃးလႆၼေႃႈ ဢမၢတ်ႈၶွင်မိူင်းၶဝ်တႄႉ ၶႃႈတူၺ်းလူးၼၢင်းၼၼ်ႉၼေႃႈ ငူပ်ႉၶႃႈ ငူပ်ႉၶႃႈ ၸဝ်ႈၵၢင်ႇၵႃႈပႃးယူႇ တူဝ်ၸၢင်ႈပႃး မိူဝ်ႈၼႆႉ ဢွမ်ႇလွမ်ႇပွမ်ႇပႅင် သုၵ်ႈၸဝ်ႈလူင်းမႃး ၶႅၼ်ႇသႅၼ်ႇမီး ယွႆႈသႂ်ႇဢူၵ်းၸဝ်ႈ ယွႆႈသႂ်ႇဢူၵ်းၸဝ်ႈ ငူပ်ႉၶႃႈ ငူပ်ႉၵၢင်ၸဝ်ႈ ၵေႃႈငူပ်ႉၵၢင်ၸၢင်ႈၵိၼ်ၶဝ်ႈ ၸၢင်ႈငူပ်ႉဢဝ်ၵၢင်ၼႃႇ ဢဝ်မႃးၶဝ်ၵေႃႈ ဢဝ်မႃးၶဝ်ဢဝ်ဝႆႉ မႃးၶဝ်ၵၢင် ၼႃႈ ဝႃႈ တူၺ်းလႄႈဝႃႈ ပႆတူၺ်းၵၢင် ပုင်ႇမူၵ်ႉၶိုၼ်ႈ ဢၼ်ၼၼ်ႉ မၼ်းလွင်ႈတွၵ်ႇၶိုၼ်ႈၼေႃႈ ၶဝ်ဝႃႈ သမ်ႉဢၢင်ႈလူမ်ႉၵႂႃႇၵမ်းလႄႈ ပေႃးဢၢင်ႈလူမ်ႉၵမ်းၼႃႈ ပေႃးမၼ်းထွၵ်ႇၶိုၼ်ႈတူၺ်း သမ်ႉဢၢင်ႈတႃႇႁၢႆ ပေႃးမၼ်းလွင်ႈထွၵ်ႇၵႂႃႇသင်ဝႆႉ သမ်ႉဢၢင်ႈၸိုင်ၸၢင်ႈလူမ်ႉၵမ်းလႄႈ ပေႃးမၼ်းထွၵ်ႇဝႆႉ သမ်ႉဢၢင်ႈလူမ်ႉမႃးၵမ်းလႄႈ ပေႃးမၼ်းလႆႈမႃးထွၵ်ႇဝႆႉ ဢဝ်မႃးသီႇၵေႃႉ ထွၵ်ႇသီႇၽၢႆႇ ဢဝ်လိၼ်ပႅတ်ႈဢဝ်ဝႆႉ ဢဝ်ပႅတ်ႈလူင်းဝႃႈ ဢဝ်ဝႃႈ ပေႃးၸၢင်ႈဢွၵ်ႇမႃး ပႆဢဝ်လူင်းလူင်းဝႆႉ ၼႆႉၵေႃႈလႆႈမိူဝ်းပႅတ်ႈၵူႈၵေႃႉမႃး ၵေႃႈလႆႈၸၢင်ႈလႆႈၵေႃႈလႃႈ ၶဝ်ဝႃႈ တီႈၸၢင်ႈၶဝ် ၵၼ်ဢၢႆႈၵၢင်ႈၵူႈယွၼ်းမူတ်း ၼေႃႈ ၼႂ်းၵၢင်ႈၶဝ်ၵေႃႈ တူၵ်းၼေႃႈ မႃးၵႂႃႇၸဝ်ႈဝႃႈ ပေႃးမီးမႃး ယိင်ႈဢဝ်ပဵၼ်တၢင်းႁူဝ်တူင်ႇ ဢဝ်တူင်ႇမႃးယူႇတၢင်းၵူၼ်း တၢင်းတူင်ႇလႄႈတၢင်းၶိုၼ်ႈ မိူဝ်ႈလဵဝ်ၵၼ် မီးသွင်ဢၼ်ၼႃႇ ဢၼ်ၼၼ်ႉၼႃႇ ဢေႃႈ ပဵၼ်ၵၼ်ဢေႃႈ တၢင်းႁူဝ်ၼေႃႈ ဢူင်ႇမုၼ်ၸိထိ ၸဝ်ႈပၢၼ်ၼၢင်းၼိူဝ် မိူင်းပႃႇရႃႇၼသီႇ သႅၼ်ဝိပႄႉၶႆႈဢဝ် တၢင်းၸဝ်ႈတၵ်ႉၶႃႈၼႆႉ ဝႆႉၵေႃႈ ပေႃးမႃးၶႆႈတူၺ်းတႄႉ မၼ်းလိုၵ်ႉလမ်ႇၵမ်ႇၽႅင်ၶႃႈ။ မၼ်းၶဝ်ႈၼႂ်းတလွင်းတလၢႆး တီႈမဵဝ်းၶႃႈ။ ပေႃးၶဝ်ႈတြႃးၵႂႃႇ ပေႃးဝႃႈသမ်ႉၸႂ်ႈၵူၼ်းတြႃးၼႆမေႃႈ ၼႆႉၼႃႇ မၼ်းၸင်ႇၼႆႉလႃႈ။ ဢေႃႈ ယုၵ်ႉဢဝ်တိၼ်မႃးတၢင်ႇႁူဝ်တူဝ် မႃးယူႇတႂ်ႈၵူၼ်းၼႆႉ ပိူၼ်ႈတုၵ်ႉၶၵွၵ်းႁဵၼ်းၼမ်ဢေႃႈ။ ပိူၼ်ႈတုၵ်ႉၶၵွၵ်းႁဵၼ်းၼမ်ဢေႃႈ။ တၢင်ႇႁူဝ် တုၵ်ႉၶၵွၵ်းမႃး ပိူၼ်ႈၼင်ႈယူႇဢေႃႈ ယူႇတႂ်ႈၵူၼ်းဝႃႈ။ ဢဝ်တိၼ်တၢင်ႇႁူဝ်တူဝ် ယူႇတႂ်ႈၵူၼ်းၼႆႉ တုၵ်ႉၶၵွၵ်းႁဵၼ်းၼမ်ဢေႃႈ။ ၼႆႉၼႃႇ ဝႃႈတူၵ်းၵႂႃႇတီႈၼႆႈ မၼ်းတၢင်ႇၼၼ်ႉႁူဝ် ဝႃႈမႅၼ်ႈၼႃႇ။ တၢင်းတူၺ်းတၢင်းၶိုၼ်ႈ မီး တၢင်းတူၺ်းတၢင်းၶိုၼ်ႈ ယၢမ်းမိူဝ်ႈလဵဝ်ၵၼ် မီးသွင်ဢၼ်ႁႅင်းဢၢႆ။ ဢေႃႈ တႃႇဢၼ်တႄႉ မၼ်းၶိုၼ်ႈမႃးၵူႈလႂ် တၢင်းတူၵ်းဢေႃႈ။ တၢင်းတူၺ်းတၢင်းၶိုၼ်ႈ မႅၼ်ႈမိူဝ်ႈလဵဝ်ၶႃႈ။ ၽူႈလႂ်ယင်းၵႆႇတၢင်းတူၵ်းၶႃႈလူး၊ ၽူႈၼၼ်ႉၶိုၼ်ႈမႃးတၢင်းၼၼ်ႉၶႃႈလူး၊ တၢင်းတူၵ်းလႄႈတၢင်းၶိုၼ်ႈ မႅၼ်ႈမိူဝ်ႈလဵဝ်ၵၼ် ပဵၼ်ဢၼ်ၼႆႉဢေႃႈ။ ထႅင်ႈဢၼ်ၼႆႉ ပဵၼ်ၼင်ႇ ထႅင်ႈဢၼ်ၼၼ်ႉ တူၵ်းၸႂ်ဢေႃႈ၊ တၢင်းၶိုၼ်ႈလႄႈတၢင်းတူၵ်း မိူဝ်ႈလဵဝ်ၵၼ်ဢေႃႈ။ တူၵ်းၸႂ်ဢႃႈ ဢၼ်ၼႆႉ တူၵ်းၸႂ်ၼႆႉၵေႃႈ တၢင်းတူၵ်းတၢင်းၶိုၼ်ႈ မိူဝ်ႈလဵဝ်ၵၼ်ဢေႃႈ။ ပေႃးတူၵ်းၸႂ် ၸႂ်ၶိုၼ်ႈၸိုဝ်ႈၼႆၵေႃႈ တူၵ်း လွတ်ႈထွႆႈ လွတ်ႈထွႆႈ ပဵၼ်သင် ၵွႆးမိူဝ်း မီးမႃးမႃး မီးမႃးတႅမ်ႈၵႂႃႇယဝ်ႉ။ မႃးတႅမ်ႈတူဝ် ဢဝ်လႄႈ ဝႃႈတၢင်းမၼ်းၼႃႇလီဢႃႈ ၵေႃႈၸႂ်ႈၵေႃႈသၢမ်သႃႇ ဢေႃႈ တၢင်းၼေႃႈ ယွၼ်းၼႃႈတၢင်းမိူဝ်းၼေႃႈ မိူဝ်းလႄႈလႄႈ 7 ဝၼ်းဢဝ်မႃးၽႅဝ်ၼႃႇ ပေႃး 7 ဝၼ်းၼႆႉ လႆႈမႃးလႄႈၼႆႉ တီႈလႂ် ပဵၼ် ပွႆးတိုၵ်းပွႆးသိုၵ်း ၽၼ်းၵၼ်ၼႆဢေႃႈ။ ဢေႃႈ ၸႂ်ႈၶႃႈၼေႃႈ။ မႃးဝႆႉၼေႃႈ။ မႃးတီႈပိူၼ်ႈ မႃး ၸဝ်ႈမႃးၼႂ်းႁႆႈၼေႃႈ။ ပိူၼ်ႈမႃးၸွမ်းတႃႇႁဵတ်းၵႂၢင်ႈဢွၵ်ႇမႃးဝႃႈ။ ၵႂၢင်ႈဢွၵ်ႇမႃး ၸႂ်ပျေႃႇၸႂ်မူၼ်ႈ။ ဢဝ်မိူဝ်းပၼ်ၼႆလီၼေႃႈ။ ပေႃးမိူဝ်းပၼ်ၼေႃႈတႄႉ ၶဝ်ၵေႃႈၵမ်ႉၼိုင်ႈ မီးပဵၼ် 888 ၽုမ်ႇ၊ ၽုမ်ႇလူင်ၵေႃႈ ယႂ်ႇၼႃႇ ၵိၼ်လၢႆပီၵေႃႈ ဢမ်ႇသဵင်ႈလႆႈ။ ပိူၼ်ႈၵေႃႈ ဢမ်ႇၶႂ်ႈလႆႈ ၶဝ်ႈၵေႃႈ ႁဵၼ်းမဵတ်ႉ ၵေႃႈ ၵေႃႈႁဵၼ်း ပိူၼ်ႈၶႂ်ႈလႆႈ။ ဢၼ်ပိူၼ်ႈၶႂ်ႈလႆႈၼႆႉၵေႃႈ ယႃႇယွၼ်းၼႆႉ မႃးႁႃလၢႆလၢႆ၊ ပိူၼ်ႈၵေႃႈ ဢဝ်ၵႂႃႇလၢႆလၢႆ။ တိုၼ်းမႄႈဝႃႈ ဢဝ်မိူဝ်းပၼ်ပိူၼ်ႈၼႆလဵဝ် မၼ်းထုၵ်ႇၵဝ်တႄႉၵႃႈ မၼ်းဝိၼ်မႃးဝႄႉဝႆႉ ၵဝ်လႆႈၵႂႃႇ ၵေႃႈမႅၼ်ႈထုၵ်ႇလႆႈဝိၼ်ႁႃပိူၼ်ႈ။ မိူဝ်ႈမႃးၽႅဝ်ၼႂ်းႁႆႈ မႃးႁၼ်ႁွင်ႈ မႃးႁူႉၸႂ်ပိုတ်ႇၼႆႉ ၵမ်းၼႆႉ မႃးသုတ်းတွင်းသုတ်းပၼ်ႇ ႁွင်ႈၵိူင်းလူင်းမႃး ၵၢၼ်းၶိုၼ်ႈႁွင်ႈ မႃးၼင်ႈငဝ်ႁႆႈ လဵဝ်ၼႃႇၼေႃႈ။ ဢႃးလူဝ်း ပိူၼ်ႈမႃးႁၼ်ၼမ် ၶႂ်ႈဢဝ်ပၼ်ၼႆလႄႈ ၼၢင်းမႃးၶုပ်ႉမႃးၵႂၢမ်းဢႃႈ။ ႁေးၶႃႈ ၼမ်ႉသႃႇတၢမ်ႇသႂ် ၸႂ်ဢမ်ႇသိူဝ်း ၸူးမိူဝ်းၼႂ်းမိူင်း ပီမႃးထၢၼ်ႈႁူဝ်ၶိူင်ႈ မဝ်ႇပျေႃႇမွင်ဝႆႉသေႃး။ ၼၢင်းမႃးၶုပ်ႉမႃးဝႆႈ ၵွမ်ႉၶႂ်ႈလၢတ်ႈတေႃႇႁဝ်း ၸွႆးသႅင်ၼၢင်း ဝႃႈလႃႈၵႂႃႇယိုၼ်ႈၸၼ်ႁဝ်းၶႃႈ သႅင်ၼၢင်း မိူဝ်ႈႁၵ်ႉတၢင်းၵေႃႉဢွၼ်တၢင်းႁိုဝ်ၼေႃႈ။ ၸူႉၵဝ်ႇမေးၵဝ်ႇ သူၸဝ်ႈမဵဝ်းပိုၼ်ႉၸႄႈၵၢင် ပႃႇရႃႇၼသီႇ ပႃႇရႃႇၼသီႇ တေႃႇဝဵင်းသႅင်ႁိုဝ်ၼေႃႈ။ ၸွင်ႇဝႃႈ မိူဝ်းႁၼ်ၵၼ်ၶိုၼ်းယဝ်ႉလႄႈ ၵၢင်ၸႂ်ၼႂ်းၶေႃး ၵႅၼ်ႇဢိၼ်းၼႅၼ်ႈၵွပ်ႈၶႃႈ ၶႂ်ႈပႅတ်ႈၼႃႇလႄႈ ဢမ်ႇၸၢင်ႈပႅတ်ႈလႆႈလူးၼႃႈ ပေႃးဢမ်ႇသႃႇတႃ ပေႃးဢမ်ႇၸိုဝ်ႈႁိုဝ်ၼေႃႈ။ မၼ်ႈၸႂ်ၼႃႇ ၼႃႇ ၸႂ်ႈဝႃႈ မိူဝ်းႁၼ်ၸူႉၵဝ်ႇၼႃႇႁိုဝ်ၵေႃႈလႄႈ ဢဝ်ၸႂ်တိတ်းၸႂ်ၼႅင်ႇ ၶႂ်ႈလႆႈၵူႈၵဝ်ႇၵူႈလိုၼ်း ၶဝ်ၵေႃႈဝႃႈ မႃးႁၼ်သူလႄႈ ၸႂ် ဢၼ်ႁဝ်းမီးၸူႉလႄႈ မီးၵေႃႉဢေႇၵူၼ်း မိူဝ်ႈလဵဝ်ၼႆႉ ၸဝ်ႈႁေႃၶမ်းလူင် သမ်ႉပဵၼ်ၶႂ်ႈလႆႈၶႂ်ႈဢဝ်သူၼႃႇဝႃႈ။ ပေႃးဝႃႈဢမ်ႇဢဝ် ပေႃးဢမ်ႇဢဝ်မိူဝ်းပၢၼ်ၼႆ ပိူၼ်ႈတေမႃးယိုဝ်းမႃးတႅၵ်ႈႁဝ်း ပိူၼ်ႈတေမႃးႁဵတ်းၸီႉႁဝ်း ပိူၼ်ႈတေမႃးႁႅမ်ႁဝ်းၼႆလႄႈ ႁဝ်းၵေႃႈႁဵတ်းပိူၼ်ႈ ၸႂ်ႁိုဝ်ၼၼ်ႉ ၶဝ်ၶႂ်ႈႁူႉ။ ပေႃးထႅင်ႈ 7 ဝၼ်းၼႆႉ မိူဝ်းပၢၼ်ပိူၼ်ႈၵေႃႈလႆႈတႄႉ ၸွင်ႇၶမ်းလိူင်မႃး ပေႃးမၢၵ်ႇပၵ်းႁပ်ႉၵၼ်ၵေႃႈ ဢဝ်လႆႈယဝ်ႉၼႃႇ။ တေၽၢတ်ႇယၢၼ်ၵၼ်ယဝ်ႉ။ ဢေႃႈ ယႃႇပေမႆႈၸႂ်သေၵမ်း ၸွမ်းမၼ်းၸဝ်ႈၶမ်းယႃႇၸႃႇ ၵိၼ်ပျေႃႇၼွၼ်းပျေႃႇ ၵိၼ်ပျေႃႇၼွၼ်းပျေႃႇတႃႉ ပီႈတုၵ်ႉၶသီႇလဝႃႇ ၸွမ်းၼိူဝ်ၸႂ်။ ဢၼ်ၼၢင်းတေလႆႈၵႂႃႇႁဵတ်းသွၼ်းတေႃႇၼႃႈပိူၼ်ႈသေၶႃႈႁိုဝ် မီးၼေႃႈ။ ၵၢင်ၸႂ်ၼၢင်း တႃႇတေမိူဝ်းပဵၼ်မေးမၼ်း ၶုၼ်လူင်ႁေႃၶမ်းၼေႃႇမင်းၵီး ၸဝ်ႈပၢၼ်ၵၢင်လႆႈၵမ်ႈပူၼ်ႉႁိုဝ်တႄႉ တေလႆႈပဵၼ်သေၵမ်းၶႃႈ။ ၶုၼ်ၼၢင်း ၶုၼ်ႁေႃၶမ်း ပၢၵ်ႇၸႃႉ ပၢၵ်ႇဢမ်ႇပေႃး ယမ်ၵမ်ႇပေႃးၵႃႈ ႁၼ်ၼႃႈၶႃႈၵေႃႈ ၵၢင်ၵေႃႈလၢၼ်ႇပေႃးလူႇ ဢၼ်ၼႆႉၼၢင်းတႄႉ မိူဝ်းပဵၼ်ၵေႃႉႁူမ်ႈၽႃႈမၼ်းၶႃႈ။ သူတေဝႃႈလႆႈ ဢဝ်ဝႃႈလႆႈၼၼ်ႉၼႃႇ။ ၵေႃႈ ယူႇၼႃႈႁႅင်းႁႅင်း ၵမ်ႈၼႃႈလဵင်ႉမၼ်းၼေႃႈ။ 7 ဝၼ်းၵႂႃႇ လိူၼ်ပၢႆ 7 ဝၼ်းၵေႃႈၵႂႃႇလူး။ ႁႅင်းမူႇမႃႇၶႃႈ သိုဝ်ႉလၢႆၶဝ် ဝႃႈၶဝ်ၵႂႃႇၶဝ်ႈတိုၵ်း ၼေႃႈ။ ႁိုဝ်ဝႃႈ ပေႃးဢဝ်လီၵေႃႈ ဢဝ်မေးမၢႆး၊ ပေႃးဢဝ်ငၢႆႈ ဢဝ် ပေႃးဢဝ်လီၵေႃႈ ဢဝ်မေးႁၢင်ႈ၊ ပေႃးဢမ်ႇဢဝ်လီၵေႃႈ ဢဝ်မေးမၢႆးၼႃႇ၊ ပေႃးယၢၵ်ႈ ပေႃးဢဝ်မေးမၢႆးၼၼ်ႉၼႃႇ၊ ပေႃးဢဝ်ငၢႆႈၵေႃႈ ဢဝ်မေးႁၢင်ႈၼၼ်ႉၼႃႇ။ ၸၢင်ႈပဵၼ်သင်ဢႃႈ။ ဢဝ်မႃး ပေႃးမိူဝ်းဢဝ်ၵႂႃႇ ဢဝ်ၵႂႃႇ ဢေႃႈ ၵႂႃႇႁႂ်ႈ ဢူဝ်ႈ သုတ်းၼမ် ၵေႃႈလႄႈ ၼၢင်းၵေႃႈ သပ်းလၼ်ႇ လၼ်ႇၶဝ်ႈၼႂ်းသႅင်ဢႃႈ ၵႂႃႇပိုတ်ႇတၢင်းဢႃႈ ၸိူင်ႉၼႆဢေႃႈ ၵႂႃႇပိုတ်ႇသွင်ၽၢၵ်ႇၶၢင်ႈတၢင်းဢႃႈ ပိူၼ်ႈလႆႈၶဝ်ႈမႃးၼႂ်းဝွင်ႇဝႆႉၼၼ်ႉၼႃႇ ယူႇၵႂႃႇႁဵတ်းၸၢၼ်း ႁဵတ်းၸၢၼ်း ၶဝ်ပိုတ်ႇဢႃႈ ပိုတ်ႇႁဵတ်းလီလီ ႁေႃၶမ်းလီ ဢဝ်သိုၵ်းၶဝ်ႈမႃးၼႂ်းလွႆၼႆႉ မီးယူႇၵူၼ်းယူႇ 11,345 ၵေႃႉ တင်းၵူႈလူင် ၸူၼ်ၵၼ်ၵႂႃႇပိုတ်ႇတၢင်း ယူႇပိုတ်ႇၶႄႇလီလီၼႃႇ ယႃႇပၼ်မႃး ဢေႃႈ ဝႃႈၶဝ်ၵႂႃႇလူးၼေႃႈ ၶဝ်ပိုတ်ႇလႄႈ သွင်ၽၢၵ်ႇၶၢင်ႈဝႆႉၼႆႉ ပဵၼ်တၢင်းလီၼႃႇ ပႃး လီငၢမ်း ဢမၢတ်ႈလူင်ၶဝ်ၼၼ်ႉ ၵူၼ်းၵၼ်ၵူၼ်းယၢဝ်းၼၼ်ႉ မႃးလႅဝ် ပိုတ်ႇၵႂႃႇၼႃႈ တၢင်းတီႈမႃး ၶဝ်ၵေႃႈမႃးလႅဝ် တပ်ႉၸၢင်ႉ တပ်ႉမႃႉ တပ်ႉၵွင်ႈ တပ်ႉႁွၵ်ႇ တပ်ႉလႅဝ် တပ်ႉမၢၵ်ႇႁိၼ် တႄႇမႃးယူႇယူႇလႅဝ် ၶဝ်ၵေႃႈမႃး မႃးတၢင်းလင်ၶဝ်ၵေႃႈမူတ်း မႃးၵေႃႈမႆႈ ၵေႃႈမႃး လႆၶဝ်ႈမႃးၶၢင်ႈထိုင်ၼေႃႈ ၸၢင်ႈတပ်ႉပုၵ်ႉ တပ်ႉဢွၼ်ႇၼၼ်ႉ တပ်ႉႁူဝ်ငၢၼ်းၼၼ်ႉ လႅဝ်မႃး လႅဝ်မႃးၵေႃႈ ပႆႇဢမၢတ်ႈလူင် ၶွင်ႁႄႉၵၼ်ၼၼ်ႉ ႁဝ်းၵႂႃႇဝႃႈ ႁဝ်းလႆႈၵႂႃႇဢဝ် ၼႆႉ တုၵ်ႉၵတႃႇ မီးယူႇၼႂ်းႁႆႈၼႂ်းသူၼ်ၼၼ်ႉဢေႃႈ။ ၵႂႃႇလႆႈမီးမႃးၵေႃႈ ဢဝ်မႃးၶၢမ်ႇလႅၵ်ႈမႆႈ ဢဝ်မႃးယူႇၼႂ်းႁႆႈၼႂ်းသူၼ် ဢဝ်မႃးၼုၵ်ႈၵူၺ်ႈ ဢဝ်မႃးၼုၵ်ႈၽႃႈယၢမ်းၽူၼ် မႃးမီးယူႇၼႂ်းသူၼ်ၼႂ်းႁႆႈ မႃးၶၢမ်ႇလႅၵ်ႈမႆႈၽူၼ်ယၢမ်း ႁဝ်းတေဢဝ်မိူဝ်းပၼ်ၸဝ်ႈႁေႃၶမ်းလူင်ႁဝ်း ၼႂ်းမိူင်းပႃႇရႃႇၼသီႇ ႁဝ်းတေသိုၵ်းၶဝ်ႈမႃးၼႆႉ ႁဝ်းတေမိူဝ်းဢဝ် မီးဢၼ်ၼႆႉၵေႃႈတၢင်ႇ ပေႃးၼၼ် မႄႈယိင်းမႂ်းသူၸဝ်ႈၼၼ်ႉ တၢႆသေဢဝ်ႁႃႉ၊ ဢဝ်တၢႆ တၢႆႁဵတ်းၵေႃႉ တၢႆယင်းသမ်ႉမႃး ၵေႃႈလႆႈလႃႇ မီးၼႆႉ ၵေႃႈလႆႈဝႆႉယင်းသူသမ်ႉမႃး ဢဝ်ယင်း မႂ်းသူၸဝ်ႈမီးႁႅင်း ဢဝ်ၵၼ်ၼႃႇ တီႈၵိၼ် ၼမ်ၵႃႈႁိုဝ် ဢၼ်မႂ်းဢဝ်တၢင်းၼႆႉ ၶွင်ဢဝ်ၸဝ်ႈႁေႃၶမ်းမႃးၼႆႉ မီးသၢင်ႈဢဝ်လူး ႁဝ်းဢဝ်မိူဝ်းပၼ်မၼ်းၸဝ်ႈ မၼ်းၸဝ်ႈဝႃႈလူး၊ မၼ်းၸဝ်ႈၵေႃႈမီး 10 ၵေႃႉဝႃႈ 20 ၵေႃႉဝႃႈ မၼ်းၸဝ်ႈဢဝ်ၽႂ်လူး၊ မၼ်းၸဝ်ႈမႃးဢဝ်ၼႆႉ တုၵ်ႉၵတႃႇလႄႈလူး၊ ၶုၼ်ႁေႃၶမ်းမၼ်းသမ်ႉတႄႉ ၸဝ်ႈသူလႄႈ မႃးဢဝ်မႄးပိူၼ်ႈလႄႈ လႄႈ ႁဝ်းလႄႈ ပေႃးၶႄႇ ပေႃးႁႄႉ ပေႃးသိုဝ်ႈတႃႇသၢႆတႃသူၸဝ်ႈလႄႈ ဢူဝ်ႈ ပေႃးသူၸဝ်ႈ ဝၢင်းထွမ်ႇမႃးလႄႈ တႄႉ မုၵ်ႉယွင်ႇ ပဵၼ်ၵူၼ်းဝႆႉ ၸႂ်ႈႁိုဝ် ႁဝ်းတဵမ်ၸၢင်ႈထွမ်ႇယဝ်ႉ တင်းလၢႆ ၵႂႃႇလႄႈ ၵႂႃႇလႄႈ ထူဝ်းၵႂႃႇလႄႈ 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 ၼႆဝႃႈ ထူဝ်းၵႂႃႇတီႈလႂ် ၸႂ်ႈၼေႃႈ ထူဝ်းမႃး ပေႃးထူဝ်းမႃး ပႂ်ႉၵၼ်ၶဝ် တင်းဢမၢတ်ႈၸဝ်ႈၼၢင်းၼၼ်ႉၼႃႇ မႃးငၢၼ်းၼေႃႈ ထူဝ်းမႃး 10 တၢႆ 10 ထူဝ်းမႃး 20 တၢႆ 20 ပေႃးငၢၼ်းၼေႃႈ ၵႂႃႇလႄႈ ၵႂႃႇၼမ်ၼမ်လႄႈ ၵႂႃႇၼမ်ၼမ်လႄႈ ထူဝ်းၶဝ်ႈမႃးလဵဝ် ပတ်ႉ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  ဢဝ်မႆႈ ထူဝ်းမႃးၵေႃႈ တၢႆတီႈဢဝ်မႆႈ ၵူၼ်းသီႇႁႃႈၵေႃႉ ဝႆႉပႂ်ႉၽၼ်းတၢင်းၼႃႈၼၼ်ႉတႄႉ ဢၼ်ၼႆႉ ဝႃႈၼႆၵေႃႈ ၸဝ်ႈႁေႃၶမ်းၵေႃႈ တေၶဝ်ႈမႃး ၼႂ်းဝၢင်းလွႆ ပေႃးတေၶဝ်ႈ ၵႃႈတီႈၵၼ် ၵူၼ်းမၼ်းသုမ်းမၼ်းၼႆႉ ၽႅဝ်လႆႈ ႁူၺ်ႈၼၼ်ႉ လွႆသဵင်ႈမူတ်းယဝ်ႉ။ ၽႅဝ်မႃးၼႂ်းႁူၺ်ႈသဵင်ႈမူတ်းယဝ်ႉ။ ဝႃႈၶုၼ်ႁေႃၶမ်း တေႁႃၶဝ်ႈမႃးၼႆၵေႃႈ ဢၼ်ပဵၼ်ဢမၢတ်ႈလူင်ၶဝ်ၼၼ်ႉ ၸိုင်ႈပီႈၶဝ်ၼႆႉလူး ပီႈၶဝ် တႅတ်ႈတႅတ်ႈ ၶဝ်ၵေႃႈပႆလႄႈ တႅတ်ႈတႅတ်ႈ တႅတ်ႈ ပႆလႄႈ တႅတ်ႈတႅတ်ႈ တႅတ်ႈသၢႆမႃးၸၢၼ်းဢိတ်းၼႃႇ သူတႅတ်ႈ တႅတ်ႈမၼ်းတႅတ်ႈတႅတ်ႈ တႅတ်ႈသၢႆၸၢၼ်းဢိတ်းၼၼ်ႉၼေႃႈ တႅတ်ႈသၢႆၸၢၼ်းဢိတ်းၼႃႇ ဝႃႈၵေႃႈပၵ်းဢဝ်ၼႃႇဝႆႉ ပၵ်းပၵ်းသိမ်းပႆႇ လူင်းမႃးသွင်ၽၢၵ်ႇၵေႃႈလႆႈဝႃႈ ၵမ်းၼႆႉၵေႃႈ ဝၢင်းဢဝ်လႆႈဝႃႈ ၸႂ်ႈ လုၵ်ႈသိုၵ်းပဵၼ်မီးမိုၼ်ႇမိုၼ်ႇပၢႆ လေႃႇမႆႈသဵင်ၵွင်ႈႁေႃႈ ၵူႈၸွၵ်းၵူႈၸီႈလႄႈ လႅၼ်ႈၼႃႇ လႅၼ်ႈၼႃႇ ၶႃႈလႃႈ လႅၼ်ႈမူတ်း ဢၼ်တၢႆၵေႃႈတၢႆ ဢၼ်လႅၼ်ႈၵေႃႈလႅၼ်ႈ ၵမ်ႈၽွင်ႈတႄႉ ၸၢင်ႈၸဵမ်ၸႃးသင်ၶဝ်မႃး တွၼ်ႈတႄႉ ၺႃးသိုၵ်းၺႃးသိူဝ်ယဝ်ႉၼေႃႈ။ တၢင်းၼိူဝ်ၵေႃႈ ႁိင်ၵိၼ်လူင်း မၢင်သိင်ႇၵေႃႈ ဢူဝ်း လီၵဵပ်းဝႆႉ ၵေႃႈမႃးၶီႈလၼ်ႇ ၵိၼ်မူၵူႈၼႆႉၼေႃႈၼႃႇ။ ပိူၼ်ႈၵေႃႈၽွင်ႈၼႆဝႃႈ။ မၢင်ၵေႃႉ ပိူၼ်ႈလုၵ်ႉပၢၼ်ႇၶွင်ၼေႃႈ ၵေႃႈ ပိူၼ်ႈလုၵ်ႉပၢၼ်ႇ ၵေႃႈ ၵေႃႈပဵၼ်ၶီႈလုၵ်ႈၸပ်းၶွင်ၶႃႈ ႁႂ်ႈၵေႃႈပဵၼ်ၶီႈလုၵ်ႈမႃး မႃးပၢၼ်ႇမႃးတိူဝ်ႉ မႃးၵၢင်ႁဵတ်း မႃးၵွင်ႈပိူၼ်ႈၵေႃႈလႆႈ ပိူၼ်ႈၵေႃႈၽွင်ႈၼႆဝႃႈ မႃးၵွင်ႈပိူၼ်ႈၸပ်းၶွင်ၼေႃႈ ၵေႃႈ ပိူၼ်ႈလုၵ်ႉပၢၼ်ႇမႃးလူး ၵႃႈၼႆႉၼႆႉ လိူင်ႇမႃး မၼ်းလိူင်ႇၸႂ် မၼ်းၵေႃႈပဵၼ် ပဵၼ်ၶီႈၵေႃႈ ႁူဝ်ၵူဝ်လႄႈ ႁဝ်းၶႃႈၵေႃႈ မႃးလၢင်ႉၶိုၼ်းၼေႃႈ ပေႃးလၢင်ႉၶိုၼ်းမႃးလႄႈ ၵေႃႈ ဢႃႈ လႃႈ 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 ဢူဝ်ႈ ၵမ်းၼႆႉ ဢၼ်တၢႆမႃးၶိုၼ်း ပေႃးမႃးၶိုၼ်းၼႆၸိုင် ဢႃးလူဝ်း မႃးၶေႃႈမႃးပေႇ ၽၼ်ၶဝ်ၼႆႉ ပႃး ၵူႈၵေႃႉ ၵူၼ်းၽၼ်ပၢႆႈမီးဝႃႈ ၸၢင်ႈၵၼ်သိုဝ်ႉၼႃႇ။ ၵမ်းၼႆႉ လႆႈလႄႈ ၽၼ်ပၢႆႈၵေႃႉ ငွမ်ႉငွမ်ႉ ငႅမ်ႉငႅမ်ႉ ၵမ်းၼႆႉ ဢမၢတ်ႈၶဝ်ၵေႃႈ ၽၼ်ပၢႆႈ တေၶုၼ်ႁေႃၶမ်းႁွင်ႉၶဝ်မႃးၸူးၵူႈၼႆဝႃႈ တေဝႃႈ တႃႇတေၵၢဝ်ႇထႅင်ႈၼႆ ႁဝ်းတေ တေဝႃႈ ၽၼ်တိုၵ်ႉပၢႆႈၶႃႈၸဝ်ႈ တေဝႃႈ ၽၼ်တိုၵ်ႉပၢႆႈ တေႁွင်ႉလႄႈ ပေႃးၼၼ်ၵေႃႈ ၼႆ ႁွင်ႉၶႆႇၼႆၼေႃႈ။ ဢူဝ်ႈ ႁွင်ႉၶႆႇပဵတ်းသေၼေႃႈ ႁွင်ႉၶႆႇၵႆႇ ၶႆႇၵႆႇသေၼေႃႈ ႁွင်ႉၶႆႇႁဝ်း ၶႆႇမတ်ႉ ၶႆႇမိၼ်း ဝႃႈလႄႈ မႃးႁဵတ်း မႃးလႃႈၽၢၼ်ၼႆႉ မႃးလႃႈၽၢၼ်ၼႆႉ မႃးလႃႈၽၢၼ်ၶႆႇ မႃးၸွမ်းၽၢၼ်ၶႆႇႁဝ်း တေၵၢဝ်ႇမႄးပိူၼ်ႈလႄႈ လႆႈ ဝၢၼ်ၵၼ်မႃးၼႆႉ မႃးလႃႈ မႃးၸွမ်းၽၢၼ်ၶႆႇမိၼ်း ဢဝ်ၵေႃႉဢိတ်းၵေႃႉမႃးၵမ်းလဵဝ် ယႃႇပေၵူဝ်ၼႂ်းပႃႇလူင်ၶိူဝ်းႁူၺ်ႈပႃႇ ယႃႇပေၵႂႃႇတူၵ်းၸႂ်ၸၼ်ႉႁိၼ် ယႃႇပေတူၵ်းၸႂ်ႁိၼ်ၵဵင်ႈ ယႃႇပေတူၵ်းၸႂ်ၵွင်ႈ ယႃႇပေတူၵ်းၸႂ်ၼႂ်းႁႆႈၼႂ်းႁွင်ႈ ဢွၼ်ၵၼ်ယိုတ်း ဢွၼ်ၵၼ်မႃးၸွမ်းၽၢၼ်ၶႆႇမိၼ်း ၽၢၼ်ၶႆႇမိၼ်းသိင်ႇသိင်ႇ ဢွၼ်ၵၼ်မႃးလႄႈၼေႃႈ။ မၼ်းၵေႃႈၽၢၼ်ၶဝ်မႃးၸွမ်းၶႆႇႁဝ်း ၶႆႇဢိူတ်ႇၶႆႇမိၼ်းမႃး ၸွမ်းၼႆႉဝႆႉ လႆႈယူႇလီၵိၼ်ဝၢၼ်မႃး ၵေႃႈလႆႈႁဝ်းတေႁိုဝ်ၼႆဝႃႈ ယႃႇပေၼၼ် မိူဝ်ႈလဵဝ်ၼႆႉ မေးမၼ်းဢၢႆၼႆႉၼႆႉ ပေႃးပဵၼ်ၽူဝ်ၵိၼ်လဝ်ႈမၼ်းၵဵဝ်ႇၼႆႉ ႁဝ်းလူဝ်ႇႁွင်ႉဢဝ်ၽူဝ်မႃးၵိၼ်လဝ်ႈ။ ပေႃးၽူဝ်မၼ်းမႃးၵိၼ်လဝ်ႈၼႆႉ ၵေႃႈႁဝ်းထၢင်ႇၼႆႉ မေးမၼ်းၼႆႉ လုၵ်ႉဝဵင်းလွႆငိုၼ်းမႃးၼႆႉ မၼ်းတေပၢႆႈပႅတ်ႈမၼ်း မၼ်းၵေႃႈဢမ်ႇလႆႈ ဢမ်ႇၵေႃႈဢမ်ႇလႆႈ ႁၢမ်ႈၵၼ်ႁေ ႁဝ်းလူဝ်ႇႁဵတ်းၼႆ ႁၢမ်ႈၵၼ်ႁေ ၵေႃႈၼႆၼေႃႈ ပၼ်ၼႆႉၵႂႃႇထႅင်ႈ ၵၼ်ပၼ်ၼႆႉၵႂႃႇထႅင်ႈ ထိုင်ၼႆႉ တုၵ်ႉၶသေႇၼဝႃႇ ၵူၺ်းၵႃႈ ႁဵတ်းပွႆးတိုၵ်းသိုၵ်း ႁဵတ်းပွႆးတိုၵ်းသိုၵ်းၵၼ်ၵေႃႈ ႁဵတ်းပွႆးသိုၵ်းတိုၵ်းၵၼ်ၵေႃႈ ႁဝ်းၵၢၼ်ႉမႃးယဝ်ႉ ႁဝ်းတေပၼ်သူးပၼ်လၢပ်ႈယဝ်ႉ ႁဝ်းတေဢၢပ်ႈပၼ်ဢသူးဢႁႆးဢႃႈ မႃးလိၼ်ႁဝ်းၽူႈပဵၼ်ၸဝ်ႈ မႃးလိၼ်ႁဝ်းၽူႈပဵၼ်ၸဝ်ႈ ၶႂ်ႈလႆႈဝၢၼ်ႈၶႂ်ႈလႆႈမိူင်းၵေႃႈ ႁဝ်းၵေႃႈယူႇၵၼ်လီလီ ၼႆဝႃႈ။ ၼၢင်းဢႃႈ ဝႃႈလႄႈၵေႃႈ ၼၢင်းဝႃႈ ၼႆဝႃႈ မိူဝ်ႈလဵဝ်ၼႆႉ ပိူၼ်ႈတေဢၢပ်ႈဝၢၼ်ႈဢၢပ်ႈမိူင်းဝႃႈ ပိူၼ်ႈတေဢၢပ်ႈဢသူၼ်ဢႁႆးဝႃႈ ပီႈဢိူၺ်း ၼႆဝႃႈ လိၵ်ႈမႃးဝႃႈၼႆ ၼႆ လဵဝ်ၼၢင်းႁဝ်းၵေႃႈ တေၵႂႃႇႁပ်ႉဢသူၼ်ဢႁႆးႁဝ်း ႁပ်ႉဢလၢပ်ႈႁဝ်း ႁပ်ႉဢၼႃႇၵုၼ်ႇႁဝ်းၼႃႇ ၼႆဝႃႈ ႁဝ်းၵေႃႈ ဢမ်ႇယူႇၼႂ်းမိူင်းယူႇ ၼႆဝႃႈ။ ဝႆႉၵႃႈ ပီႈသတိရၼ ယႃႇပေၵိၼ်လဝ်ႈ ၼႆဝႃႈ။ မဵဝ်းၵႃႈ ပေႁဵတ်းၸဝ်ႈႁဵတ်းၸွမ်လႆႈ ၵူဝ်ပိူၼ်ႈတိုၵ်းလဝ်ႈ ၼႆဝႃႈ။ ႁဝ်းဢမ်ႇၵိၼ် ႁဝ်းဢမ်ႇၵိၼ် ပေႃးတေႁဵတ်းၸဝ်ႈလႆႈၵိၼ်လဝ်ႈ တေႁဵတ်းႁႂ်ႈႁဝ်းႁဵတ်းၼၢင်းၸဝ်ႈတၵ်ႉၶႃႈၼႆ။ ဝႆႉၵႃႈ ပေႃးမႃးၶႆႈတူၺ်းတႄႉ မၼ်းလိုၵ်ႉလမ်ႇၵမ်ႇၽႅင်ၶႃႈ။ မၼ်းၶဝ်ႈၼႂ်းတရေႃးတရႃး ဢေႇ မဵဝ်းၶႃႈ။ ပေႃးၶဝ်ႈတြႃးၵႂႃႇ ပေႃးမႃးသင်ႇၸႂ်ၵူၼ်းတြႃးၼႆမေႃႈ ၼႆႉၼႃႇ မၼ်းၸင်ႇၼႆႉလႃႈ။ ဢေႃႈ ယုၵ်ႉၵေႃႈ ၵိၼ်မႃးတၢင်ႇႁူဝ်တူဝ် မႃးယူႇတႂ်ႈၵူၼ်းၼႆႉ ပိူၼ်ႈတုၵ်ႉၶၵွၵ်းႁဵၼ်းၼင်ႇဢေႃႈ။ ပိူၼ်ႈတုၵ်ႉၶၵွၵ်းႁဵၼ်းၼင်ႇဝႃႈ တၢင်ႇႁူဝ် တုၵ်ႉၶၵွၵ်းမႃး ပိူၼ်ႈၼင်ႈယူႇဢေႃႈ ယူႇတႂ်ႈၵူၼ်းဝႃႈ။ ဢဝ်တီႈ ၵိၼ်တၢင်ႇႁူဝ်တူဝ်ယူႇ တႄႉၵူၼ်းၼႆႉ တူၵ်းၶႃႈၵေႃႈပဵၼ်ၼင်ႇဢေႃႈ။ ၼႆႉၼႃႇ။ ဝႃႈတူၵ်းၵႂႃႇတီႈၼႆႈ မၼ်းတၢင်ႇၼႃႇႁူဝ် ဝႃႈမႅၼ်ႈၼႃႇ။ တၢင်းတူၺ်းတၢင်းၶိုၼ်ႈမီး တၢင်းတူၺ်းတၢင်းၶိုၼ်ႈ မႅၼ်ႈမိူဝ်ႈလဵဝ်ၵၼ် မီးသွင်ဢၼ်ႁႅင်းဢၢႆ။ ဢေႃႈ တႃႇဢၼ်တႄႉ မၼ်းၶိုၼ်ႈမႃးၵူႈလႂ် တၢင်းတူၵ်းဢေႃႈ။ တၢင်းတူၺ်းတၢင်းၶိုၼ်ႈ မႅၼ်ႈမိူဝ်ႈလဵဝ်ၶႃႈ။ ၵူႈလႂ်ၼၼ်ႉ ၵႆႇတၢင်းတူၵ်းၶႃႈလူး၊ ပေႃးၼၼ်ႉၶိုၼ်ႈမႃးတၢင်းၼၼ်ႉၶႃႈလူး၊ တၢင်းတူၵ်းလႄႈတၢင်းၶိုၼ်ႈ မႅၼ်ႈမိူဝ်ႈလဵဝ်ၵၼ် ပဵၼ်ဢၼ်ၼႆႉဢေႃႈ။ ထႅင်ႈဢၼ်ၼႆႉ ပဵၼ်ၼင်ႇ ထႅင်ႈဢၼ်ၼၼ်ႉ တူၵ်းၸႂ်ဢေႃႈ၊ တၢင်းၶိုၼ်ႈလႄႈတၢင်းတူၵ်း မိူဝ်ႈလဵဝ်ၵၼ်ဢေႃႈ။ တူၵ်းၸႂ်ဢႃႈ ဢၼ်ၼႆႉ တူၵ်းၸႂ်ၼႆႉၵေႃႈ တၢင်းတူၵ်းလႄႈတၢင်းၶိုၼ်ႈ မိူဝ်ႈလဵဝ်ၵၼ်ဢေႃႈ။ ပေႃးတူၵ်းၸႂ် ၸႂ်ၶိုၼ်ႈၸိုဝ်ႈၼႆၵေႃႈ တူၺ်းဝႃႈ လွတ်ႈထွႆႈ လွတ်ႈထွႆႈ ပဵၼ်သင် ၵွႆးမိူဝ်ႈမီးမႃးမႃး မီးမႃးတႅမ်ႈၵႂႃႇယဝ်ႉ မႃးတႅမ်ႈတူဝ် ဢဝ်ၼႆႉ ဝႃႈတၢင်းမၼ်းၼႃႇလီဢႃႈ ၵႃႈၸႂ်ၵေႃႈသမ်ႉသႃႇ ဢေႃႈ တၢင်ႇၼေႃႈ ၸိူဝ်းၼၼ်ႉ ၶၢမ်ႈမိူဝ်းၼေႃႈ မိူဝ်းလႄႈလႄႈ 7 ဝၼ်းၼႃႇမႃးၽႅဝ်ၼႃႇ ပေႃး 7 ဝၼ်းၼႆႉ လႆႈမႃးလႄႈၼႆႉ တီႈလႂ် ပဵၼ် ပွႆးတိုၵ်းပွႆးသိုၵ်းၽၼ်းၵၼ်ၼႆဢေႃႈ။ ဢေႃႈ ၸႂ်ႈၶႃႈၼေႃႈ။ မႃးမႂ်ႇၼေႃႈ။ မႃးတီႈပိူၼ်ႈ မႃး ၸဝ်ႈမႃးၼႂ်းႁႆႈဢေႃႈ။ မိူဝ်ႈမႃးၸွမ်းတၢင်းႁဵတ်းၵႂၢမ်းဢွၵ်ႇမႃးဝႃႈ ၵႂၢမ်းဢွၵ်ႇမႃး ၸႂ်ပျေႃႇၸႂ်မူၼ်ႈ ဢဝ်မိူဝ်းပၼ်ၼႆလီၼေႃႈ။ ပေႃးမိူဝ်းပၼ်ၼေႃႈတႄႉ ၶဝ်ၵေႃႈၵမ်ႇၼိုင်ႈ မီးပဵၼ် 888 ၶုမ်။ ၶုမ်လူင်ၵေႃႈယႂ်ႇၼႃႇ ၵိၼ်လၢႆပီၵေႃႈဢမ်ႇသဵင်ႈလႆႈ။ ပိူၼ်ႈၵေႃႈဢမ်ႇၶႂ်ႈလႆႈ ၶဝ်ၵေႃႈႁဵၼ်းမဵတ်ႉ ၵေႃႈၶႂ်ႈႁဵၼ်း ပိူၼ်ႈၶႂ်ႈလႆႈ ဢၼ်ပိူၼ်ႈၶႂ်ႈလႆႈၼႆႉၵေႃႈ ယၢပ်ႇယွၼ်းၼႆႉ ဢိတ်းမႃးႁႃလၢႆလၢႆ ပိူၼ်ႈၵေႃႈဢဝ်ၵႂႃႇလၢႆလၢႆ တိုၼ်းမဵဝ်းဝႃႈ ဢဝ်မိူဝ်းပၼ်ပိူၼ်ႈၼႆလဵဝ် မၼ်းထုၵ်ႇၵဝ်တႄႉၵႂႃႇ မၼ်းဝိၼ်မႃးဝႄႉဝႆႉ ၵဝ်လႆႈၵႂႃႇ ၵမ်းၼႆႉ ထုၵ်ႇလႆႈလီၼႃႇပိူၼ်ႈ မိူဝ်ႈမႃး မႃးၽႅဝ်ၼႃႇ ႁႂ်ႈမႃးႁၼ်ႁွင်ႈ မေႃႁူဝ်ၸႂ်ပိုတ်ႇၼႆႉ ၵမ်းၼႆႉ မႃးသုတ်းတွင်းသုတ်းပၼ်ႇ ႁွင်ႈၵိူင်းလူင်းမႃး ၵၢၼ်းၶိုၼ်ႈႁေႃ မႃးၼင်ႈငဝ်ႁႆႈ ယဝ်ႉၼႃႇၼေႃႈ။ ဢႃးလူဝ်း ပိူဝ်ႈမႃးႁၼ်ၼမ်ႉၶႆႈဢွၵ်ႇပၼ်ၼႆႉယဝ်ႉဢေႃႈ။ ၼၢင်းမႃးၶုပ်ႉမႃးၵႂၢမ်းဢႃႈ ႁဵတ်းႁိုဝ်ၶႃႈ ၼမ်ႉသႃႇတၢမ်ႇသႂ် ၸႂ်ဢမ်ႇသိူဝ်း ၸူးမိူဝ်းၼႂ်းမိူင်း ပီမႃးထၢၼ်ႈႁူဝ်ၶိူင်ႈ မဝ်ႇပျေႃႇမွင်ဝႆႉသေႃး ၼၢင်းမႃးၶုပ်ႉမႃးဝႆႈ ၵႂၢမ်းၶႂ်ႈလၢတ်ႈတေႃႇႁဝ်း ၸွႆးသႅင်ၼၢင်း ဝႃႈလႃႈၵႂႃႇယိုၼ်ႈၸၼ်ႁဝ်းၶႃႈ သႅင်ၼၢင်း မိူဝ်ႈႁၵ်ႉတၢင်းၵေႃႉဢွၼ်တၢင်းဢိူဝ်ႈၼေႃႈ။ ၸူႉၵဝ်ႇမေးၵဝ်ႇသူၸဝ်ႈ မီးပိုၼ်ႉၸႄႈၵၢင် ပႃႇရႃႇၼသီႇ ပႃႇရႃႇၼသီႇ တေႃႇဝဵင်းသႅင်ယူႇၼေႃႈ။ ၸွင်ႇဝႃႈ မိူဝ်ႈႁၼ်ၵၼ်ၶိုၼ်းယဝ်ႉလႄႈ ၵၢင်ၸႂ်ၼႂ်းၶေႃး ၵႅၼ်ႇဢိၼ်းၼႅင်ၵွပ်ႈၶႃႈ ၶႂ်ႈပႅတ်ႈၼႃႇလႄႈ ဢမ်ႇၸၢင်ႈပႅတ်ႈလႆႈလူးၼႃႈ ၵေႃႈဢမ်ႇသႃႇတႃ ၵေႃႈဢမ်ႇၸိုဝ်ႈၼိူဝ်ၼေႃႈ။ မၼ်းၸႂ်ႈၼႃႇ ၼၢင်း ၸဝ်ႈဝႃႈ မိူဝ်ႈၸူႉၵဝ်ႇၼႃႈႁိုင်ယဝ်ႉလႄႈ ဢဝ်ၸႂ်တိတ်းၸႂ်ၼႅင် ၶႂ်ႈလႆႈၵူႈၵဝ်ႇၵူႈလိုၼ်း ဢဝ်ၵေႃႈဝႃႈ မႃးႁၼ်သူလႄႈ ၸႂ် ဢၼ်ၼွင်ႉမီးၸူႉယၢင်ႇၼႆၵေႃႈ ဢေႇၵူၼ်း မိူဝ်ႈလဵဝ်ၼႆႉ ၸဝ်ႈၶမ်းလူင် သမ်ႉပဵၼ်ၶႂ်ႈလႆႈၶႂ်ႈဢဝ်သူၼႃႇဝႃႈ။ ပေႃးဝႃႈဢမ်ႇဢဝ် ပေႃးဢမ်ႇဢဝ်မိူဝ်းပၼ်ၼႆ ပိူၼ်ႈတေမႃးယိုဝ်းမႃးတႅပ်းႁဝ်း ပိူၼ်ႈတေမႃးႁဵတ်းၸီႉႁဝ်း ပိူၼ်ႈတေမႃးႁႅမ်ႁဝ်း ၼႆလႄႈ ႁဝ်းၵေႃႈႁဵတ်းပိူၼ်ႈ သၢႆဢိူဝ်ႈၼၢင်းၶဝ်ၶႂ်ႈမူတ်း။ ပေႃးထႅင်ႈ 7 ဝၼ်းလႄႈ မိူဝ်းပၼ်ပိူၼ်ႈ ပေႃးၼႆတႄႉ ၸွင်ႇၶမ်းလိူင်မႃး ပေႃးမၢၵ်ႇပၵ်းႁၵ်းၵၼ်ၵေႃႈ ဢဝ်လႆႈယဝ်ႉၼႃႇ။ တေၽၢတ်ႇယၢၼ်ၵၼ်ယဝ်ႉ။ ဢေႃႈ ယႃႇပေမႆႈၸႂ်သေၵမ်း ၸွမ်းမၼ်းၸဝ်ႈၶမ်းယႃႇၸႃႇ ၵိၼ်ပျေႃႇၼွၼ်းပျေႃႇ ၵိၼ်ပျေႃႇၼွၼ်းပျေႃႇတႃႉ ပီႈတုၵ်ႉၶသီႇလဝႃႇ ၸွမ်းၸႂ် ဢၼ်ၼၢင်းတေလႆႈၵႂႃႇႁဵတ်းသွၼ်းတေႃႇၼႃႈပိူၼ်ႈသေၶႃႈႁိုဝ်မီးၼေႃႈ။ ၵၢင်ၸႂ်ၼၢင်း တႃႇတေမိူဝ်းပဵၼ်မေးမၼ်း ၶုၼ်လူင်ႁေႃၶမ်းၼေႃႇမၢင်ႇၵီႇ ၸဝ်ႈပၢၼ်ၵၢင်လၢၼ်ႇၵမ်ႈပူၼ်ႉႁိုဝ်တႄႉ တေလႆႈပဵၼ်သေၵမ်းၶႃႈ။ ၶုၼ်ၼၢင်းၶုၼ်ႁေႃၶမ်း ပၢၵ်ႇၸႃႉပၢၵ်ႇဢမ်ႇပေႃး ယမ်ၵမ်ႇပေႃးၵႃႈ ႁၼ်ၼႃႈၶႃႈၵေႃႈ တေႃႇၵၢင်ၵေႃႈလၢၼ်ႇပေႃးလူႇ ဢၼ်ၼႆႉၼၢင်းတႄႉ မိူဝ်းပဵၼ် ၵေႃႉႁူမ်ႈၽႃႈမၼ်းၶႃႈ။ သူတေဝႃႈလႆႈ ဢဝ်ဝႃႈလႆႈၼၼ်ႉၼႃႇ။ ၵေႃႈ ယူႇၼႃႈႁႅင်းႁႅင်း ပၵ်းၼႃႈလဵင်ႉမၼ်းၼေႃႈ။ 7 ဝၼ်းၵႂႃႇ လိူၼ်ပၢႆ 7 ဝၼ်းၵေႃႈၵႂႃႇလူး။ ႁႅင်းမူႇမႃႇၶႃႈ သိုဝ်ႉလၢႆၶဝ် ဝႃႈၶဝ်ၵႂႃႇၶဝ်တိုၵ်း ၼေႃႈ ႁိုဝ်ဝႃႈ ပေႃးဢဝ်လီၵေႃႈ ဢဝ်မေးမၢႆး၊ ပေႃးဢဝ်ငၢႆႈ ဢဝ် ပေႃးဢဝ်လီၵေႃႈ ဢဝ်မေးႁၢင်ႈ၊ ပေႃးဢမ်ႇဢဝ်လီၵေႃႈ ဢဝ်မေးမၢႆးၼႃႇ၊ ပေႃးဢဝ်ယၢပ်ႇၵေႃႈ ဢဝ်မေးမၢႆးၼၼ်ႉၼႃႇ၊ ပေႃးဢဝ်ငၢႆႈၵေႃႈ ဢဝ်မေးႁၢင်ႈၼၼ်ႉၼႃႇ။ ၸၢင်ႈပဵၼ်သင်ဢႃႈ။ ဢမၢတ်ႈၵွင်မိူင်းႁဝ်းၵႂႃႇ ႁဝ်းၵႂႃႇ ဢေႃႈ ၵႂႃႇၵႂႃႇ ဢူဝ်ႈ သိုပ်ႇၼမ်ၵေႃႈလႆႈၼၢင်းၵေႃႈ သမ်ႉလၢတ်ႈ လၢတ်ႈၶဝ်ၼႂ်းသဵင်ဢႃႈ ၵႂႃႇပႂ်ႉတၢင်းဢႃႈ ၶဝ်ၸိူဝ်းၼႆႉဢေႃႈ ၵႂႃႇပႂ်ႉသွင်ၽၢၵ်ႇၶၢင်ႈတၢင်းဢႃႈ မိူဝ်ႈလဵဝ်ၶဝ်မႃးၼႂ်းဝွင်ႇဝႆႉၼၼ်ႉၼႃႇ ယူႇၵႂႃႇႁဵတ်းၸၢၼ်းႁဵတ်းၸၢၼ်း ၶဝ်ပႂ်ႉလႃႈ ပႂ်ႉႁဵတ်းလီလီ ႁေႃၶမ်းလီ ဢဝ်သိုၵ်းၶဝ်မႃးၼႂ်းလွႆၼႆႉ မီးယူႇၵူၼ်းယူႇ 11,345 ၵေႃႉ တင်းၵူႈလူင် ၸူၼ်ၵၼ်ၵႂႃႇပႂ်ႉတၢင်း ယူႇပႂ်ႉၶႄႇလီလီၼႃႇ ယႃႇပၼ်မႃး ဢေႃႈ ဝၼ်းၶဝ်ၵႂႃႇလူးၼေႃႈ ၶဝ်ပႂ်ႉလႃႈ သွင်ၽၢၵ်ႇၶၢင်ႈဝႆႉၼႆႉ ပဵၼ်တၢင်းလီၼႃႇ ပႃး လီငၢမ်း ဢမၢတ်ႈလူင်ၶဝ်ၼၼ်ႉ ၵူၼ်းၵႆႉၵူၼ်းၵျႃႉမၼ်း ပႃးလဵဝ် ပႂ်ႉၵႂႃႇၼႃႈ တၢင်းတီႈမႃး ၶဝ်ၵေႃႈမႃးလႄႈ တပ်ႉၸၢင်ႉ တပ်ႉမႃႉ တပ်ႉၵွင်ႈ တပ်ႉႁွၵ်ႇ တပ်ႉလႅဝ်း တပ်ႉမၢၵ်ႇႁိၼ် တႄႇဝႃႈယူႇယူႇလဵဝ် ၶဝ်ၵေႃႈမႃး မႃးတၢင်းၼင်ႇၶဝ်မႃးမူတ်း မႃးၵေႃႈမႄႈ ၵေႃႈမႃး လႆၵေႃႈမႃးၶၢင်ႈထိုင်ၼေႃႈ ၸၢင်ႉတပ်ႉပုၵ်ႉ တပ်ႉဢွၼ်ႇၼၼ်ႉ တပ်ႉႁူဝ်ငၢၼ်းၼၼ်ႉ လႆမႃး လႆမႃး ပႆဢမၢတ်ႈလူင် ဢွၵ်ႇႁႄႉၵၼ်ၼၼ်ႉ ႁႃး ၵႂႃႇ ဝႃႈ ႁဝ်းလႆႈၵႂႃႇဢဝ် ၼႆႉ တုၵ်ႉၵတႃႇ မီးယူႇၼႂ်းႁႆႈၼႂ်းသူၼ်ၼၼ်ႉ ၵေႃႈလႆႈမီးမႃးၵေႃႈ ဢဝ်မႃးၶၢမ်ႇလႅၼ်မႆႈ ဢဝ်မႃးယူႇၼႂ်းႁႆႈၼႂ်းသူၼ် ဢဝ်မႃးၼုၵ်ႉၵူၺ်ႈ ဢဝ်မႃးၼုၵ်ႉၽႃႉယၢမ်းၽူၼ် မႃးမီးယူႇၼႂ်းသူၼ်ၼႂ်းႁႆႈ မႃးၶၢမ်ႇလႅၼ်မႆႈၽူၼ်ယၢမ်း ႁဝ်းတေဢဝ်မိူဝ်းပၼ်ၸဝ်ႈႁေႃၶမ်းလူင်ႁဝ်း ၼႂ်းမိူင်းပႃႇရႃႇၼသီႇ ႁဝ်းၶီႇသိုၵ်းၶဝ်ႈမႃးၼႆႉ ႁဝ်းတေမိူဝ်းဢဝ် မီးဢၼ်ၵေႃႈတၢင်ႇ ပေႃးၼၼ် မႄႈယိင်းမၼ်း သူၸဝ်ႈၼၼ်ႉ တၢႆသေဢဝ်ႁႃႉ၊ ဢဝ်တၢႆ တၢႆၵေႃႈ တၢႆယဝ်ႉ သမ်ႉမႃး ၵေႃႈလႆႈလႃႈ၊ မီးၵေႃႉလဵဝ် ဝႆႉယဝ်ႉ သူသမ်ႉမႃး ဢဝ်ယဝ်ႉ။ မၼ်းသူၸဝ်ႈ မီးႁႅင်းဢဝ်ၵၼ်ၼႃႇ တီႈၵိုတ်း ၼမ်ၵႃႈႁိုဝ်။ ဢၼ်မၼ်းဢဝ်ၵႃႈၼႆႉ ၶွင်ၸဝ်ႈႁေႃၶမ်း မၼ်းမီးသၢင်ႈဢဝ်လူး။ ႁဝ်းဢဝ်မိူဝ်းပၼ်မၼ်းၸဝ်ႈ မၼ်းၸဝ်ႈဝႃႈလူး၊ မၼ်းၸဝ်ႈၵေႃႈ မီး 10 ၵေႃႉဝႃႈ 20 ၵေႃႉဝႃႈ မၼ်းၸဝ်ႈဢဝ်ၽႂ်လူး၊ မၼ်းၸဝ်ႈမႃးဢဝ်ၼႆႉ တုၵ်ႉၵတႃႇလႄႈလူး။ ၶုၼ်ႁေႃၶမ်း မၼ်းသမ်ႉပႄႉ ၸဝ်ႈၸူး မႃးဢဝ်ၼႆႉပိူၼ်ႈၼႆႉ လႄႈ ႁဝ်းလႆႈၵေႃႉၶႄႇ ၵေႃႉႁႄႉ ၵေႃႉသေတႃႉ ၶၢႆတၢင်းသူၸဝ်ႈၼႆႉ ဢူဝ်ႈ မိူဝ်ႈသူၸဝ်ႈ ဝၢင်းၶွင်မၼ်းတႄႉ မုၵ်ႉယွင်ႇ ပဵၼ်ၵူၼ်းဝႆႉ ၸႂ်ႈႁိုဝ် ႁဝ်းတဵမ်ၸၢင်ႈၶွင်ယဝ်ႉ တင်းလၢႆ ၵႂႃႇလႄႈ ၵႂႃႇလႄႈ ထူဝ်းၵႂႃႇလႄႈ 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 ၼႆဝႃႈ ထူဝ်းၵႂႃႇတီႈလႂ် ၸႂ်ႈၼေႃႈ ထူဝ်းမႃး ပေႃးထူဝ်းမႃး ပႃးၵၼ်ၶဝ် တင်းဢမၢတ်ႈၸဝ်ႈၼၢင်းၼၼ်ႉၼႃႇ မႃးငၢၼ်းၼေႃႈ ထူဝ်းမႃး 10 တၢႆ 10 ထူဝ်းမႃး 20 တၢႆ 20 ပေႃးငၢၼ်းၼေႃႈ ၵႂႃႇလႄႈ ၵႂႃႇၼမ်ၼမ်လႄႈ ၵႂႃႇၼမ်ၼမ်လႄႈ ထူဝ်းၶဝ်ႈမႃးလဵဝ် ပတ်ႉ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  ဢဝ်မႆႈ ထူဝ်းမႃးၵေႃႈ တၢႆတီႈဢဝ်မႆႈ ၵူၼ်းသီႇႁႃႈၵေႃႉ ဝႆႉပႂ်ႉၽၼ်းတၢင်းၼႃႈၼၼ်ႉတႄႉ ၵေႃႈလႆႈ ဝႃႈလႄႈၵေႃႈ ၸဝ်ႈႁေႃၶမ်းၵေႃႈ တေၶဝ်ႈမႃး ၼေႃႈ ဝႃႈလႄႈ ပေႃးတေၶဝ်ႈ ၵေႃႈတေဝႃႈ ၵူၼ်းမၼ်းသုတ်းမၼ်းတႄႉ ထႅဝ်လႂ်ႁူၺ်ႈၼၼ်ႉ ဝႃႈသိမ်းမူတ်းယဝ်ႉ ထႅဝ်မၼ်းၼႂ်းႁူၺ်ႈသေၵေႃႈ ဝႃႈၶုၼ်ႁေႃၶမ်း တေႁႃၶဝ်ႈမႃးလႄႈ ၵေႃႈဢၼ်ပဵၼ်ဢမၢတ်ႈလူင်ၶဝ်ၼၼ်ႉ ၸိုင်ႈပီႈၶဝ်လႄႈလူး ပီႈၶဝ် တႅၵ်ႇတႅၵ်ႇ တႅၵ်ႇတႅၵ်ႇ ဢဝ်ၶဝ်ပႆလႄႈ တႅၵ်ႇ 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 ပႆလႄႈ တႅၵ်ႇ တႅၵ်ႇ တႅၵ်ႇသၢႆမႃး ၸၢၼ်းဢိတ်းၼၼ်ႉ သူပႅတ်ႈ တႅၵ်ႇမၼ်း မၼ်းတႅၵ်ႇ တႅၵ်ႇ တႅၵ်ႇသၢႆၸၢၼ်းဢိတ်းၼၼ်ႉၼေႃႈ တႅၵ်ႇသၢႆၸၢၼ်းဢိတ်းၼၼ်ႉ မၼ်းၵေႃႈ ပၵ်းဢဝ်ၼႃႇဝႆႉ ပေႃးပၵ်းသိမ်းမၼ်း လူင်းမႃးသွင်ၽၢၵ်ႇၵေႃႈလႆႈဝႃႈ ၵမ်းၼႆႉၵေႃႈ ပၵ်းဢဝ်လႆႈဝႃႈ ၸႂ်ႈ လုၵ်ႈသိုၵ်းပဵၼ်မီးမိုၼ်ႇမိုၼ်ႇပၢႆ လေႃႇမႆႈသဵင်ၵွင်ႈႁေႃႈ ၵူႈၸွၵ်းၵူႈၸီႈလႄႈ လႅၼ်ႈၼႃႇ လႅၼ်ႈၼႃႇ ၵူၺ်း လႃႈလႅၼ်ႈမူတ်း ဢၼ်တၢႆၵေႃႈတၢႆ ဢၼ်လႅၼ်ႈၵေႃႈလႅၼ်ႈ ၵမ်ႈၽွင်ႈတႄႉ ၸၢင်ႈၸဵမ်ၸႃးသင်ၶဝ်မႃး တွၼ်ႈၼႆႉ ၺႃးသိုၵ်းၺႃးသိူဝ်ယဝ်ႉၼေႃႈ တၢင်းလိူဝ်ၵေႃႈ ႁိမ်ၵိၼ်လူင်း မၢင်သိုၵ်းၵေႃႈ ဢမ်ႇလႆႈၵဵပ်းဝႆႉ ၵေႃႈမႃးၶီႈလၼ်ႇ တီႈမူႇၵူၼ်းၼႆႉၼၼ်ႉၼႃႇ ပိူၼ်ႈၵေႃႈ ပိူၼ်ႈၵေႃႈ ဝႃႈၼႆဝႃႈ မၢင်ၵေႃႉ ပိူၼ်ႈလုၵ်ႉပၢတ်ႈၶွင်ႁဝ်းၵေႃႈ ပိူၼ်ႈလုၵ်ႉပၢတ်ႈ ဢဝ်ၵေႃႉပဵၼ်ထီးလုၵ်ႉၸပ်းၶွင်ႁဝ်း ႁႂ်ႈၵေႃႉပဵၼ်ထီးလုၵ်ႉမႃး ဢဝ်ပၢတ်ႈမႃးတူၺ်း မၢၵ်ႇၵၢင်ႈႁဵတ်း ပဵၼ်မၢၵ်ႇၵွင်ႈပိူၼ်ႈၵေႃႈလႆႈ ပိူၼ်ႈၵေႃႈ ပိူၼ်ႈၵေႃႈ ၼႆဝႃႈ မၢၵ်ႇၵွင်ႈပိူၼ်ႈၸပ်းၶွင်ႁဝ်းၵေႃႈ ပိူၼ်ႈလုၵ်ႉပၢတ်ႈမႃးတူၺ်း ၼႆၼႆႉ ၸိူင်ႉမႃး မၼ်းၼိုင်ႈၸႂ် မၼ်းၵေႃႈပဵၼ် ပဵၼ်ၶီႈၵေႃႈ ႁူဝ်ၵူဝ်လႄႈ ႁဝ်းၶႃႈၵေႃႈ ၵေႃႈလၢင်ႉၶိုၼ်းၼေႃႈ ၵေႃႈလၢင်ႉၶိုၼ်းမႃးလႄႈ ၵေႃႈ လႃႈ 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 ဢူဝ်ႈ ၵမ်းၼႆႉ ဢၼ်တၢႆမႃးၶိုၼ်း ပေႃးမႃးၶိုၼ်းၼႆၸိုင် ဢလူဝ်း မႃးၶေႃႈမႃးပေ ႁၼ်ၶဝ်ၼႆႉ ပႃး ၵူႈၵေႃႉ ၽၢၼ်ပၢႆႈမီးဝႃႈ ၸၢင်ႈၵႂႃႇသိုဝ်ႉၼႃႇ။ ၵမ်းၼႆႉ လႆႈလႄႈ ၽၢၼ်ပၢႆႈၵေႃႈ ငွမ်ႉငွမ်ႉ ငႅမ်ႉငႅမ်ႉ ၵမ်းၼႆႉ ဢမၢတ်ႈၶဝ်ၵေႃႈ ၽၢၼ်ပၢႆႈ။ လႄႈ ၶုၼ်ႁေႃၶမ်းႁွင်ႉၶဝ်မႃးၸူးၵူၼ်းၵၼ်ဝႃႈ တေဝႃႈ တႃႇတေၵႂႃႇဢဝ်ထႅင်ႈၼႆႉ ႁဝ်းတေ တေဝႃႈ ၽၢၼ်တိုၵ်ႉပၢႆႈၶႃႈၸဝ်ႈ တေဝႃႈ ၽၢၼ်တိုၵ်ႉပၢႆႈ တေႁွင်ႉလႄႈ ပေႃးၼၼ်ၵေႃႈ ၼႆႉ ႁွင်ႉၶႆႇၼႆၼေႃႈ။ ဢူဝ်ႈ ႁွင်ႉၶႆႇပဵတ်းသဵင်ႈဢေႃႈ၊ ႁွင်ႉၶႆႇၵႆႇ ၶႆႇၵႆႇသဵင်ႈဢေႃႈ၊ ႁွင်ႉၶႆႇႁဝ် ၶႆႇမတ်ႉ ၶႆႇမိၼ်း ႁွင်ႉၶႆႇ ဝႃႈလႄႈ မႃးႁဵတ်း မႃးလႃႈၽၢၼ်ၼႆႉ မႃးလႃႈၽၢၼ်ၼႆႉ မႃးလႃႈၽၢၼ်ၶႆႇ မႃးဝႃႈၸွမ်းၽၢၼ်ၶႆႇႁဝ် တေၵဝ်ႇမႄႈပိူၼ်ႈၼႆႉ လႆႈ ဝၢၼ်ၵၼ်မႃးၼႆႉ မႃးလႃႈ မႃးၸွမ်းၽၢၼ်ၶႆႇမိၼ်း ဢဝ်ၵေႃႉဢိတ်းၵေႃႉမႃးၵမ်းလဵဝ် ယႃႇပေၵူဝ်ၼႂ်းပႃႇလူင် ၵူဝ်ႁူၺ်ႈပႃႇ ယႃႇပေၵႂႃႇတူၵ်းၸႂ်ၸၼ်ႉႁိၼ် ယႃႇပေၵူဝ်တူၵ်းၸႂ်ႁိၼ်ၵဵင်ႈ ယႃႇပေၵူဝ်တူၵ်းၸႂ်ၵွင်ႈ ယႃႇပေၵူဝ်တူၵ်းၸႂ်ၼႂ်းႁႆႈၼႂ်းႁွင်ႈ ဢွၼ်ၵၼ်ယိုတ်း ဢွၼ်ၵၼ်မႃးၸွမ်းၽၢၼ်ၶႆႇမိၼ်း ၽၢၼ်ၶႆႇမိၼ်းသိင်ႇသိင်ႇ ဢွၼ်ၵၼ်မႃးလႄႈၼေႃႈ။ မၼ်းၵေႃႈၽၢၼ်ၶဝ်မႃးၸွမ်းၶႆႇႁဝ်း ၶႆႇဢိူတ်ႇၶႆႇမိၼ်းမႃး မႃးၸွမ်းၼႆႉဝႆႉ လႆႈယူႇလီၵိၼ်ဝၢၼ်မႃး ၵေႃႈလႆႈႁဝ်းတေႁိုဝ်ၼႆဝႃႈ ယႃႇပေၼၼ် မိူဝ်ႈလဵဝ်ၼႆႉ မေးမၼ်းဢၢႆႈၼႆႉၼႆႉ ပေႃးပဵၼ်ၽူဝ်ၵိၼ်လဝ်ႈမၼ်းၵဵဝ်ႇၼႆႉ ႁဝ်းလူဝ်ႇႁွင်ႉဢဝ်ၽူဝ်မႃးၵိၼ်လဝ်ႈ။ ပေႃးၽူဝ်မၼ်းမႃးၵိၼ်လဝ်ႈၼႆႉ ၵေႃႈႁဝ်းထၢင်ႇၼႆႉ မေးမၼ်းၼႆႉ လုၵ်ႉဝဵင်းလွႆငိုၼ်းမႃးၼႆႉ မၼ်းတေပၢႆႈပႅတ်ႈမၼ်း မၼ်းၵေႃႈဢမ်ႇလႆႈ ဢဝ်ၵေႃႈဢမ်ႇလႆႈ ႁၢမ်ႈၵၼ်ႁေ ႁဝ်းလူဝ်ႇႁဵတ်းၼႆ ႁၢမ်ႈၵၼ်ႁေ ၶေႃႈၼႆႉၼေႃႈ ပၼ်ၼႆႉၵႂႃႇထႅင်ႈ ၵၼ်ပၼ်ၼႆႉၵႂႃႇထႅင်ႈ ထိုင်ၼႆႉ တုၵ်ႉၶသီႇတဝႃႇ ၵူၺ်းၵႃႈ ႁဵတ်းပွႆးတိုၵ်းသိုၵ်း ႁဵတ်းပွႆးတိုၵ်းသိုၵ်းၵၼ်ၵေႃႈ ႁဵတ်းပွႆးသိုၵ်းတိုၵ်းၵၼ်ၵေႃႈ ႁဝ်းၵၢၼ်ႉမႃးယဝ်ႉ ႁဝ်းတေပၼ်သူးပၼ်လၢပ်ႈယဝ်ႉ ႁဝ်းတေဢၢပ်ႈပၼ်ဢသူးဢႁႆးဢႃႈ မႃးလိၼ်ႁဝ်းၽူႈပဵၼ်ၸဝ်ႈ မႃးလိၼ်ႁဝ်းၽူႈပဵၼ်ၸဝ်ႈ ၶႂ်ႈလႆႈဝၢၼ်ႈၶႂ်ႈလႆႈမိူင်းၵေႃႈ ႁဝ်းၵေႃႈယူႇၵၼ်လီလီ ၼႆဝႃႈ။ ၼၢင်းႁႃႉ ဝႃႈလႄႈၵေႃႈ ၼၢင်းဝႃႈ ၼႆဝႃႈ မိူဝ်ႈလဵဝ်ၼႆႉ ပိူၼ်ႈတေဢၢပ်ႈဝၢၼ်ႈဢၢပ်ႈမိူင်းဝႃႈ ပိူၼ်ႈတေဢၢပ်ႈပႃႇသူၼ်ႁႆးဝႃႈ ပီႈဢိူၺ်း ၼႆဝႃႈ။ လိၵ်ႈမႃးဝႃႈၼႆ ၼႆ လဵဝ်ၼၢင်းႁဝ်းၵေႃႈ တေၵႂႃႇႁပ်ႉပႃႇသူၼ်ႁႆးႁဝ်း ႁပ်ႉဢလၢပ်ႈႁဝ်း ႁပ်ႉဢၼႃႇၵုၼ်ႁဝ်းၼႃႇ ၼႆဝႃႈ။ ႁဝ်းၵေႃႈ ၵူႈယူႇၼႂ်းမိူင်းမိူင်းယူႇ ၼႆဝႃႈ။ ၵူၺ်းၵႃႈ ပီႈသတိရၼ ယႃႇပေၵိၼ်လဝ်ႈ ၼႆဝႃႈ။ မဵဝ်းၵႃႈ ပေႁဵတ်းၸဝ်ႈႁဵတ်းၸွင်ၼႆႉ ၵူဝ်ပိူၼ်ႈတိုၵ်းလဝ်ႈ ၼႆဝႃႈ။ ႁဝ်းဢမ်ႇၵိၼ် ႁဝ်းဢမ်ႇၵိၼ် ပေႃးတေႁဵတ်းၸဝ်ႈၼႆႉ ၵိၼ်လဝ်ႈ တေႁဵတ်းႁႂ်ႈႁဝ်းႁဵတ်းၼႃႇၼႃႇ ႁဝ်းဢမ်ႇၵိၼ်ၼႆႉ ပေႃးပီႈၵိၼ်လဝ်ႈ ၼၢင်းယူႇလႆႈ ၼၢင်းမိူဝ်းပႅတ်ႈပီႈႁဝ်းၵမ်းလဵဝ်ၼႃႇ ယႃႇပေဝႃႈ ၶႃႈႁဵတ်းလႆႈႁဵတ်းၵမ်းၼႃႇ။ ပေႃးပီႈၵိၼ်လဝ်ႈၼႆ ၼၢင်းယူႇလႆႈၼႃႇ ၼၢင်းမိူဝ်း ၼႆဝႃႈ။ ယႃႇမိူဝ်းၼၢင်းဢိူၺ်း ႁဝ်းၵေႃႈဢမ်ႇၵိၼ်ၼႆႉ ပေႃးပီႈဢမ်ႇၵိၼ် ၼၢင်းမိူဝ်း ပေႃးပီႈၵိၼ်လဝ်ႈ ၼၢင်းမိူဝ်း ဝႆႉၸႂ်လီလီလႄႈၼႃႇ ဝႃႈၼႆလႄႈ ပေႃးပီႈၵိၼ်လဝ်ႈ ယႃႇမႃးၶႆႈႁဝ်းလႃႈၼႃႇ ႁဝ်းမိူဝ်းဝႃႈ ဝႃႈၼႆလႄႈ မႃးႁႃႉ ပေႃးမႃး မႃး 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 ပျေႃႇမႃးတီႈ ဢဝ်မႃးၶိုၼ်ႈပၢင်ၵုမ် မႃးဢုပ်ႇဢူဝ်းၵၼ်ၼႃႇ။ ၶႅဝ်ႈမိူဝ်းဢၢႆႈမိူဝ်းၼႆႉၼေႃႈ မိူဝ်ႈတိုၵ်ႉႁဝ်းၵေႃႈ ႁဝ်းပီႈမႂ်း မိူဝ်ႈတိုၵ်ႉမႂ်းၵေႃႈ ႁဝ်းလွင်ႈတူၺ်းလႆႈ ဝၢႆးမႃးႁွင်ႉၽၢၼ်လႆႈ ၽၢၼ်ၶႆႇႁဝ်း ၶႆႇမတ်ႉ ၶႆႇမိၼ်း မႃးမီးဢႃႈ။ မိူဝ်ႈပေႃးၽၢၼ်ၶႆႇၵႂႃႇၵမ်းယဝ်ႉဝႃႈ ႁဝ်းတေဢၢပ်ႈသူးဢၢပ်ႈလၢပ်ႈ ဢဝ်ဝၢၼ်ႈဢဝ်မိူင်းပၼ်မႃး မေႃႈ ဝႃႈ ဢေႃႈ ၸူဝ်ႈၶႃႈၼႆႉ ၶိုၼ်ႈလဝ်ႈမႃးၼႃႇၼေႃႈ။ ပေႃးၶိုၼ်ႈလဝ်ႈမႃး ၵိၼ်ၼႃႇ ၵိၼ်ၼႃႇ ၸဝ်ႈႁေႃၶမ်းဢဝ် ႁဝ်းႁေႃၶမ်းၵဝ်ႇ တေဢၢပ်ႈဝၢၼ်ႈဢၢပ်ႈမိူင်းပၼ်ၼၼ်ႉလူး ၵိၼ်လႄႈ။ ဢေႃႈ တၢင်ႇႁဝ်းၼေႃႈ တူဝ်တူၼ်ပဵၼ်ၸဝ်ႈၶႃႈ ဢမ်ႇၵိၼ်ၶႃႈလဝ်ႈၼႆႉ ၶႃႈၸဝ်ႈၶႃႈ ဢမ်ႇၵိၼ်ၶႃႈ မၵ်းပၵ်း မၵ်းပၵ်း သမ်ႉသမ်ႉယႃႉ တႃႇတေၵိၼ်လဝ်ႈၼႆႉ ႁဵတ်းလႃႈလႃႈၶႃႈ။ ၵေႃႈဢမ်ႇၵိၼ်လဝ်ႈ မၼ်းမိူၼ်ၼင်ႇၶုၼ်ၸဝ်ႈ တေလႆႈၵိၼ်လဝ်ႈမႃး မၼ်းၼွင်ႉမေႃလၢတ်ႈမေႃၸႃမႃး လႅတ်းၵေႃႈလႅတ်းမႃး ၵျႃႉၵေႃႈၵျႃႉမႃး လႄႈၵိၼ်ၼႄႇ မၼ်းပဵၼ်သင် ၵိၼ်ပျေႃႇပျေႃႇၵႂႃႇ ဢမ်ႇၵိၼ်ၶႃႈ ပေႃးၶႃႈၶဝ်ၵိၼ်လဝ်ႈၵႃႈၼႆႉၼႆ ပေႃးမီးၶၢဝ်ႇႁူဝ်ၶႆႈမၼ်းမိူဝ်းၶိုၼ်းၶႃႈဢေႃႈ။ မၼ်းမိူဝ်း မၼ်းမိူဝ်း သုမ်းၸၢမ်မီး ႁဝ်းၼႆႉတႄႉ ႁဝ်းၵိၼ်လဝ်ႈမဝ်းၵႃႈမီး ႁဝ်းလုမ်းလႃးႁဝ်းၵၼ်ၼႃႇၼႃႇ ပေႃးႁဝ်းၵိၼ်လဝ်ႈမဝ်းလႄႈ ၶဝ်ပၢႆႈပႅတ်ႈႁဝ်း ၶဝ်မႃးၶဝ် ၶဝ်မိူဝ်း မၼ်းမိူဝ်းၵိၼ် ဢေႃႈ ၵိၼ်ၶႃႈ ဢေႃႈ ပေႃးဝႃႈ မႄႈယိင်း ပႂ်ႉလုမ်းလႃးၵူၼ်းၵိၼ်လဝ်ႈၼႆႉ မၼ်းႁၵ်ႉၵၼ်ၼေႃႈ ဝႃႈၼႆ။ ၼႆႉၵေႃႈလႆႈႁၵ်ႉၵၼ်ၼႃႇ ပေႃးၵိၼ်လဝ်ႈလႄႈ လုမ်းလႃးၵဝ်ၼႆဝႃႈ။ ပေႃးမီးမႃး လုမ်းလႃးမႃး မၼ်းႁၵ်ႉမႃးၵိၼ်လႄႈၼႆ ဢေႃႈ ၵိၼ်ၶႃႈ။ ၸိူဝ်းမီးမၼ်းၶႂ်ႈဢဝ်ၼႆ မၼ်းၶၢမ်ႇၵိၼ်ၼႆႉ ၶၢမ်ႇၵိၼ်ယဝ်ႉၵေႃႈ မၼ်းၶဝ်သႂ်ႇၼႆႉ ၼၼ်ႉယႂ်ႇၼၼ်ႉလႃႈၼႆၼေႃႈ။ သႂ်ႇၼႂ်းၽၵ်းၼႂ်းၶဝ်ႈလႄႈၼႃႇ ၶဝ်ဢဝ်ၼမ်ႉလဝ်ႈႁုင်လႄႈ သႂ်ႇၽၵ်းၵၼ်လႄႈၼႆၼေႃႈ ၽၵ်းၶဝ်ၼမ်ႉသႂ်ႇလဝ်ႈသႂ်ႇလႄႈၼႆဝႃႈၼႆ။ ပႃႈလႃႈလႃႈမႆႈ ပေႃးထိုင်ၶိင်ႇၵိၼ်ၶဝ်ႈမႆႈ ဢဝ်မႃးတမ်းမႃးၼႃႇ မႃးလႄႈ ၵိၼ်လႄႈ ပေႃးၶဵဝ်ႈၶိုၼ်ႈၶဝ်ႈမူႇၵၼ်ၵႂႃႇၼႆၼေႃႈ။ မၼ်းၸဝ်ႈၵေႃႈ မႃးၵိၼ်မႃးတၢပ်ႇ ပဵၼ်တွင်ႉမႆႈၶဝ်ႈၼႃႇ ဢဝ်ၸီႈပိူၼ်ႈၵၼ်ၼႆ ဢေႃႈ ၼႆ ၶႂ်ႈမီးၸူမ်းမႆႈၶႃႈၼေႃႈ ၼႆဝႃႈ ပဵၼ် မၼ်းပဵၼ်ၶဝ်ႈဝႃႈ ၽၵ်းမိူဝ်ႈသိုဝ်ႈၼႆ ၸႂ်ႈၼႆဝႃႈ မၼ်းၼမ်ၼႃႇ ၶႂ်ႈပဵၼ်ငိုၼ်းပဵၼ်ၸူမ်းၶႃႈ ၵူမ်ႈၼႃႈၵိၼ်တီႈလႃႈ ၼႆဝႃႈလႆႈ။ တၢပ်ႈဝႃႈၼႃႇ ပေႃးတၢပ်ႈယဝ်ႉ ဢမ်ႇၸႂ်ႈယဝ်ႉ မီးၼႆ ႁူဝ်ၶႆႈယဝ်ႉၼႃႇ ဢႃႈၼေႃႈ ယူႇလႆႈယဝ်ႉ ယူႇလႆႈယဝ်ႉ။ ၼၢင်းၵေႃႈ ဢမ်ႇၸႂ်ႈ ဢိုတ်းထွတ်ႇဢဝ်ၵၢင်သဵင်ဢွၵ်ႇႁႂ်ႈသဵင်ႈ မႃးတႅင်ႈလီလီငၢမ်းငၢမ်း ၵွတ်ႇမႆႈသဵင်မႆႈငိုၼ်းၼႆ ၶမ်းၼႆႉ ႁွႆႈၶေႃးမႃဝႆႉ ၽဵဝ်ႈႁေႃၶျွပ်ႈၶျၢႆး မိူဝ်းသေလႄႈဝႃႈ မိူဝ်းယဝ်ႉၼႃႇ မိူဝ်းယဝ်ႉၼႃႇ။ မိူဝ်ႈမိူဝ်းတူၵ်းၼိုင်ႈလွႆငိုၼ်း ဢူႈၶဝ်သမ်ႉမႃး ၽူဝ်မႂ်းမီးလႂ် ဝႃႈ ၽူဝ်ၶႃႈ ပိူၼ်ႈၸဝ်ႈႁေႃၶမ်းလူင် မိူင်းပႃႇရႃႇၼသီႇ ၵႂၢင်ႈမိူင်း ၶႃႈၶဝ်ၵႂႃႇ ၵူၼ်းႁႂ်ႈႁဵတ်းသူၼ်ၼႆႉ မၼ်းၵိၼ်လဝ်ႈ ႁဵတ်းသင် မီးသိၼ်သီႇလႁႃႈပႃး မၼ်းၵႅၼ်ႇၼႅၼ်ႈၼႃႇလီၼႃႇ။ ဝႆႉၵႃႈၵမ်းၼႆႉ မၼ်းတေဢဝ်ဝၢၼ်ႈဢဝ်မိူင်းလႄႈ ႁေႃၶမ်းၶဝ်လဵင်ႉလဝ်ႈမၼ်းလႄႈ မၼ်းၵိၼ်လဝ်ႈၶႃႈ ဢမ်ႇယူႇလႆႈ ႁူဝ်ၶႆႈလႄႈ ၶႃႈပၢႆႈမႃးဢေႃႈ။ ဢဝ် ၸိူဝ်းမိူင်းၵဝ်ႇ လူဝ်ႇမီးၼႆႁႃႉ မၼ်းလႆႈမႃးယူႇၼႂ်းဝၢၼ်ႈၼႂ်းဝဵင်းလႄႈ မၼ်းလႆႈယူႇၼႂ်းထိူၼ်ႇပုၼ်ႉ ဝႃႈ သမ်ႉတိုၵ်းထႅင်ႈဢႃႈ ၵမ်းၼႆႉ မၼ်းထႅင်ႈဢႃႈ။ လုၵ်ႈသိုၵ်းမၼ်းၵေႃႈ ဢဝ်မႃးပၼ်ႁေႃၶမ်းလႄႈ ၸဝ်ႈႁေႃၶမ်းၵေႃႈ ပၼ်မႃးၵၢမ်ႇ ၼၢင်းၵႂၢမ်း ၼၢင်းၵႂၢမ်းမၼ်း ၼၢင်းတိၼ်း ၼၢင်းဢၢပ်ႇၼမ်ႉသူႈမၼ်း ၸဵတ်းၵေႃႉ ၵမ်းၼႆႉ ဢဝ်ယူႇၼႂ်းထိူၼ်ႇပုၼ်ႉဢေႃႈ။ မႃး လႆႈယူႇၼႂ်းဝဵင်း ယူႇၼႂ်းထိူၼ်ႇပုၼ်ႉလဵဝ် မႃးယူႇၼၼ်ႉမႃး ၸဵမ်လႆႈမႃး ပေႃးၽူဝ်မႂ်းမႃးမိူဝ်ႈလႂ် မႂ်းတေမႃးမိူဝ်ႈၼၼ်ႉ ပေႃးၽူဝ်မႃးၵေႃႈ မႂ်းတေလႆႈၶဝ်ႈဝၢၼ်ႈၶဝ်ႈဝဵင်း မႂ်းတေယူႇၼႂ်းထိူၼ်ႇၼႂ်းၶိူဝ်းၵူၺ်းမႃးလႃႈ။ ယူႇၵူၼ်းၸဵတ်းၵေႃႉ ႁူမ်ႈလူမ်ႈလူမ်ႈမႃးၵၼ်ၼၼ်ႉၼႃႇ မိူင်းၵဝ်ၼႆႉ မီးမီးႁႃႉ။ ပီႈၼၢင်းမႃးႁူပ်ႉၵေႃႈ ဢဝ်ၽူဝ်တွၼ်းပႅတ်ႈလႄႈၵေႃႈ မႂ်းလႆႈၶႃႈၼႆႉ ယၢပ်ႇၶူႈၵႂႃႇ ႁိုဝ်ၵေႃႈယၢပ်ႇတၼ်းၶူႈ ၽူဝ်မႂ်း ပေႃးမႃးၶိုၼ်းၼႆ လႆႈ လိုမ်းပႅတ်ႈယဝ်ႉ။ ပေႃးလိုမ်းပႅတ်ႈယဝ်ႉၼႆၵေႃႈ တႅမ်ႈလီ ႁွႆႈၶေႃးမႃဝႆႉယဝ်ႉ။ မၼ်းၸဝ်ႈၵေႃႈ ၸႂ်ႈ ၵိၼ်ၶဝ်ႈၵိၼ်ယဝ်ႉၼႆၵေႃႈ ၵမ်းၼႆႉ မိူဝ်းႁွင်ႉဢဝ်မေးမႂ်းမႃး ႁဝ်းတေဢၢပ်ႇဝၢၼ်ႈဢၢပ်ႇမိူင်းပၼ် ဝၢၼ်ႈဝၢၼ်ႈပၼ်မိူင်းမႂ်း။ ဢေႃႈ ၸူမ်းၶႃႈ ၸူမ်းၶႃႈ ၵွႆးၵႃႈ မဵဝ်းၵႃႈ ၶုၼ်ၶဝ်ဝၢၼ်ႈၶဝ်မိူင်းၼႆႉ ပိူၼ်ႈႁပ်ႉပဵၼ်ပွႆးပဵၼ်လၢင်း ၸႂ်ႈၶႃႈ။ တၢင်းၼႂ်းလိၼ်ၼႆႉ ၶဝ်မႃးၼႆႉ ႁဝ်းတေၸွၼ်ႉတၢင်းၽီတၢင်း ႁပ်ႉၽူႈလႃႇ ႁူဝ်လႃႇၸႃႉမႃး တေႃႇၼေႃႈ တေႃႇၵူၺ်းၼေႃႈ ဝႆႉၵူႈၵႃႈသလွမ် သဵင်မွင်းတၢင်းၵွင်တၢင်းသႅင်ႇ မႅင်ႇၵၼ်ႁႆႈမႅင်ႇၵၼ်မေႃး ထိုင်တေႃႇသဵင်ႈပီဢၢတ်ႇဢႃႇ မီးတၢင်းၵၢၼ်တၢင်းလႅၼ် ႁဝ်းတေႁဵတ်းပၼ်မႃး ပီႈပီႈၸုမ်ႇၸုမ်ႇ ဢဝ်ပၢင်ႇဢဝ်ၶဝ်ႈဝၢၼ်ႈၶဝ်ႈမိူင်း တေလႆႈယူႇဝႆႉ ႁဵတ်းပေႃးၽႅဝ် တီႈယူႇမႃး ပိူၼ်ႈမၼ်းငၢႆႈငၢႆႈ မိူဝ်းဝၢင်းမေးမႃးဝႆႉၼႃႇ။ ဢေႃႈ ၸူမ်းၶႃႈ ၸူမ်းၶႃႈ ႁဝ်းတေဢၢပ်ႈပၼ်မိူင်းမႂ်းယဝ်ႉ မိူဝ်းလႃႈ။ မၼ်းၵေႃႈၸူမ်းၼႃႇ ႁင်းၵႂၢမ်းမိူဝ်းၼၼ်ႉဝႃႈ ဝႃႈၵႃႈတေႃႇၵွမ်ႈၼၢင်းလႄႈ ႁဝ်းတေပူၼ်ႉသေတၢင်းၽၢၼ် ယၢၼ်ၸႂ်သၢင်ႈလႄႈ ၼႂ်းတေလူင်လူဝ်ႇ ၸိူဝ်းလူဝ်ႇဝၼ်းၵႃႈ တေမိူဝ်းဢဝ်သူမႃး ၵေႃႈၼင်ႇဢဵင်ႇလူင် သထၢင်ႇ သထၢင်ႇႁွင်ႇ ႁဵတ်းၸဝ်ႈပႃႇရႃႇၼသီႇ တေၵေႃႈဝႃႈ တေဢဝ်ၼၢင်းၵဝ်မႃးသဝ်း တဵၼ်းမိူဝ်းမူၼ်ႈသိူဝ်းၸႂ် ၶမ်ႈဝၼ်းလႂ် ယိင်းမူၼ်ႈသၢမ်ပျေႃႇ ၸွႆႈယူႇၵူႈတႃႇသေႇ မႃးပဵၼ်ၸဝ်ႈပိူင်ပႃႇရႃႇၼသီႇ တေ ၵျႃႉယဝ်ႉ ၵျႃႉယဝ်ႉ ၼႃႇၽႃႇၼ ဢၼ်တီႈႁဝ်းသၢင်ႈၼၼ်ႉ မၼ်းပဵၼ်ၽိုၼ်မႆႉၽိုၼ်တွၵ်ႇ တီႈဢွၵ်ႇလႄႈလဵဝ် ၵမ်းၼႆႉၼႃႇ ႁႂ်ႈၵိၼ်ၼိူဝ်ႉၵႃႈၵေႃႈ ႁဝ်းလႆႈ ႁဝ်းမီးယဝ်ႉ ႁႂ်ႈၵိၼ်သင်ၵေႃႈ ႁဝ်းမီးယဝ်ႉ မေႃလႆႈမႆႈၸႂ်သေ ၸေးသိုဝ်ႈယိူင်ႈတႄႉၼႃႇ ဝႃႈၵိၼ်ယူႇၵူႈတႃႇသေႇ ပျေႃႇၵူႈတႃႇသေႇ မၼ်းမူၼ်ႈၸႂ်သိူဝ်း မိူင်းတႂ်ႈႁိူဝ်းသိူင်ႇလၢႆလၢမ်း ၵမ်းၼႆႉ တေလႆႈပဵၼ်ၸဝ်ႈၸိူဝ်းၵႄႈ ၵၢမ်ႇၼၢင်းၵေႃႈၸိုင်မီး ၵၢမ်ႇႁဝ်းၵေႃႈၸိုင်မီး တေလႆႈပဵၼ်ၸဝ်ႈမၢင်ၵဵဝ်ႇ ႁဵတ်းဢဝ်မၼ်း ႁဵတ်းပၢင်မၢႆဢေႃႈ။ ၼၢင်းၵေႃႈတေမိူဝ်းပဵၼ်ၸိၵ်းပဵၼ်ၸွမ် ႁေႃၶမ်းမိူင်းဢဝ် မႃး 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 ၽိူဝ်ႇမႃး မႃးမုင်ႈႁၼ်ႁႆႈယဝ်ႉ ႁူၵ်းပဵၼ်ၼမ် ႁၢမ်းပဵၼ်ထိူၼ်ႇမူတ်း ႁၼ်ပုင်ႇၶဝ်ဢႆႈ ပၢႆသႅၼ်ႇသဵင်ႈ မၢင်လၢမ်းမုၼ်းၼႂ်းႁႆႈယဝ်ႉ လမ်းၼႆႉလမ်းၸွၼ်ႈ ႁႆႈၶဝ်လႆႈ ႁႆႈၵေႃႉၼႆႉၵေႃႈ ဢမ်ႇပေႃးၶဝ်ႈၼေႃႈဢေႈ၊ ႁႆႈၵေႃႉၼႆႉၵေႃႈ ၶဝ်ႈၵေႃႈ ပေႃးႁႆႈၵေႃႈ ႁူၵ်းၵျႃႉဢေႈ။ မၼ်းတွင်ႈသိင်ႇမႃးလႆႈ မိူၼ်မႃၵဝ်ၵျႃႉဢေႈ။ မၼ်းမႃးလႄႈၼႃႇ ႁႆႈပိူၼ်ႈယူႇ ၵဝ်ၵႂႃႇႁႂ်ႈထူပ်းတူၺ်းမႃၵဝ်ဝႃႈ ၶဝ်ႈမႃးလူး မႃၵေႃႈ ႁိၼ်သဵဝ်ႇမၼ်း တေႃႇလူင်းၵႂႃႇမႃးလႄႈ တီႈပိူၼ်ႈ ႁၼ်ၼေႃႈ။ ဢူဝ်း ၸၢႆးဢိူၺ်း ယူႇလႃႇၸဝ်ႈ မႃးၶဝ်ႈလီႁႆႈပိူၼ်ႈၼႃႇ ႁူဝ်ယၢင်ႇဝႆႉၶေႃးမႃးလႄႈ။ ဢူဝ်း ၽိုၼ်လိၼ်ၽိုၼ်ၼႆႉ လၢဝ်မႃး လၢဝ်လိၼ်မႃး မႃးယၢပ်ႇတူၺ်းလိၼ်။ ဢေႃႈ ၸွမ်းၼင်ႇလွင်ႈတၢင်းၶႃႈၼၢင်းၼွင်ႉ တႅမ်ႈဝႆႉဝိပႃႇတၼႆႉဢေႃႈ။ ၼၢင်းတႄႉ သင်ႇၵၢမ်ႇပီႈႁဝ်းယူႇ တီႈတီႈတွတ်ႉတွတ်ႉ မိူဝ်းႁွတ်ႈမိူင်းယဝ်ႉၵေႃႈ ယႃႇပေၵိၼ်လဝ်ႈမဝ်းၶေး။ ပေႃးၵိၼ်လဝ်ႈမဝ်းၶေး မေးယူႇလႆႈ ပဵၼ်ႁူဝ်ၶႆႈ တေမိူဝ်းယဝ်ႉ ဢၼ်ဝႃႈၼၼ်ႉ ဢမ်ႇပႅတ်ႉၵၼ်ၶႃႈ။ ဝႃႈယဝ်ႉၵေႃႈ ပဵၼ်ယဝ်ႉယဝ်ႉ ဢမ်ႇၸၢင်ႈႁဵတ်းႁိုဝ် ပီႈဢိူၺ်း။ သင်ဝႃႈပဵၼ်သဵတ်ႈၸႃႇႁၵ်ႉၵၼ် ၵႂႃႇဝၼ်းတႃႇမိူဝ်းၼႃႈ မိူဝ်းၶႆႈၶႃႈ ပေႃးႁူပ်ႉၵၼ်ၵေႃႈ တေလႆႈၵၼ်၊ ပေႃးဢမ်ႇႁူပ်ႉၵၼ်ၵေႃႈ တေဢမ်ႇလႆႈၵၼ်။ ဢၶၢၼ်းမၼ်း ၵူၺ်းလိူၼ်ပၢႆ 7 ဝၼ်း သင်ဝႃႈပီႈမိူဝ်းလႄႈ တၼ်းၶဵဝ်လႆႈ လႆႈၼၢင်းႁွင်ႇၸိင်ႇ လႆႈၼၢင်းႁွင်ႇၸိင်ႇ လႆႈမၢတ်ႈပုတ်ႉထၸိတ်ႉတႃႇလႃႉ။ သင်ဝႃႈပီႈႁဝ်းမေႃၶႆႈလႄႈ ၶႆႈၼႆၵေႃႈ လႆႈၵၼ်ၶိုၼ်းၶႆႈယဝ်ႉ ၶႃႈၼၢင်းၶဝ်။ ဢၼ်ပဵၼ်သၢၵ်ႈသေႇတႄႉ ဝႆႉပၼ်ၵႂၢမ်းသဵင်ဢွၼ်ႇ သဵင်ၼိုင်ႈ မီးၼႂ်းလိၵ်ႈၼႆႉဢေႃႈ။ ဢၼ်ၼႆႉ ၶႃႈၶဝ်ၵေႃႈ မိူဝ်းယဝ်ႉ ပီႈဢိူၺ်း၊ ယွၼ်ႉပိူဝ်ႈပီႈၵိၼ်လဝ်ႈ ပီႈၵိၼ်ယဝ်ႉၵေႃႈ မႃးမႆႈတီႈၶႃႈ မႃးၼႃႈတီႈၼွင်ႉ။ မိူဝ်ႈလဵဝ်ၼႆႉ ၶႃႈၸၢႆးဢိူၺ်း တေဝႃႈၵွင်ႉၵေႃႈ လၢတ်ႈၵၼ်ယူႇ ဝႃႈၵွင်ႉၶႃႈၼွင်ႉ မိူဝ်းယဝ်ႉၼႃႇ၊ ပေႃးၶႂ်ႈၵေႃႈၶႂ်ႈ ၶႂ်ႈၸႂ် မိူဝ်းယဝ်ႉ ပီႈဢိူၺ်း၊ ပႂ်ႉလိူၼ်ပၢႆ 7 ဝၼ်း ပေႃးၶႂ်ႈႁၼ်ၵၼ်ၵေႃႈ မိူဝ်းလႃႈ ၶႂ်ႈႁၼ်ၵၼ်ၵေႃႈ ၵၢင်သဵင်ၼၼ်ႉၼႆႉ ဢႃႇပၼ်ပီႈယဝ်ႉ ဢမ်ႇလႆႈတူဝ်ၵေႃႈ ၵၢင်သဵင်လီယဝ်ႉ ပီႈဢိူၺ်း ယႃႇၼႅင်ႈၸႂ်လႃႈ။ ၵဝ်ဝႃႈ ၶဝ်မဵၼ်ၸူၵ်ႈ ၶဝ်မဵၼ်ၸူၵ်ႈ ၵူၼ်းၼႆႉ ၵိၼ်ပီႈၵဵဝ်ႇဝႆႉယဝ်ႉ ၸိူဝ်း ၵၢၼ်ၵိၼ်ၶဝ်ႈသႂ်ႇလဝ်ႈ ၵၢၼ်ၵိၼ်ၶဝ်ႈသႂ်ႇပႅင်း ၵဝ်ဝႃႈၼႃႇ ၵိၼ်ယဝ်ႉၵေႃႈ တၢင်းၸိူဝ်းၼႆႉ သင်ၵေႃႈ မႂ်ႇမႂ်ႇ ယူႇတၢင်းလူႇတၢင်းၶိင်း ၵမ်းၼႆႉ မႄႈယိင်းၵေႃႈ ပၢႆႈဢဝ် ၵမ်းၼႆႉ သင်ပဵၼ်မႄႈမၢႆႈ ယင်းၶႅၼ်းၼႆႉ ပဵၼ်ၽူႈႁၢင်ႈလင် ၶိတ်းဝူင်ႈၶိတ်းဝၢင်းၼႂ်းႁႆႈ ၵမ်းၼႆႉ လႆႈႁၼ်ၵၼ် ၵမ်းၼႆႉ သင်ဝႃႈတၢႆၼႆ ႁဝ်းဝႃႈ မၼ်းတေၵိူတ်ႇ ၼႆႉ မၼ်းတၢႆမိူဝ်ႈႁႃဢူႈမႄႈပိူၼ်ႈၼႆႉ ဢူၺ်း ၵၼ်လႆႈၵၼ် လႆႈၵၼ်ၼႆႉ ဝႃႈလႆႈၵေႃႈ ၵႂႃႇၵိၼ်ၶဝ်ႈၵပ်းလဝ်ႈ ၵႂႃႇၵိၼ်ၽတ်းၵပ်းလဝ်ႈ ၵႂႃႇၵိၼ်ၶဝ်ႈၵပ်းပႅင်း သမ်ႉတႅၵ်ႈၼႆႉ တႅၵ်ႈတီႈဝႆႉပၼ်ဝႃႈ ပေႃးႁပ်ႉၵၼ် ပေႃးၶႂ်ႈလႆႈၵၼ်ၵေႃႈ ႁႂ်ႈၵႂႃႇၶႂ်ႈၵၼ် လိူၼ်ပၢႆ 7 ဝၼ်း ပေႃးလႆႈ ပေႃးႁၼ်ထုၵ်ႇႁၼ်ၵၼ်ၵေႃႈ လႆႈၵၼ်ထႅင်ႈ ပေႃးဢမ်ႇႁၼ်ၵေႃႈယဝ်ႉ ဢူႈ မၼ်းၵၢင်လႄႈ ဢူႈ မိူဝ်ႈမႃးၵေႃႈ ၵေႃႈမႃး သမ်ႉတႅၵ်ႈတီႈဝႆႉပၼ် ႁိုဝ်ဝႃႈ ၶႃႈၶႂ်ႈဝႃႈ ႁိုဝ်ဝႃႈ ၶႂ်ႈၵၼ်လႄႈ မီးပဵၼ်သီႇၽၢႆႇ ပႅတ်ႇၽၢႆႇ သီႇၼႃႈၽႃႉ ပႅတ်ႇၼႃႈမိူင်း တေၵႂႃႇတၢင်းလႂ်ႁၼ်ၸဝ်ႈဢိူၺ်း ၸဝ်ႈ ပေႃးၵႂႃႇတၢင်းႁွင်ႇ မၼ်းထၢင်ႇၵၢင်ၸၢၼ်း ပေႃးၵႂႃႇၸၢၼ်းထၢင်ႇၵၢင်တူၵ်း ပေႃးၵႂႃႇတူၵ်းထၢင်ႇၵၢင်ဢွၵ်ႇ ၵဝ်ၵေႃႈ ပေႃးဝႃႈၵဝ်လူင်တီႈၵၢင်လႂ် ၸဝ်ႈဢိူၺ်း ၸဝ်ႈ ၸၢႆး ၸၢႆး ၶမ်ႈၼႆႉ ၶုၼ်မႃးဢိူၺ်း တွင်းမိူဝ်ႈၸဝ်ႈမႂ်း ပႆႁႃတၢင်းလႂ်ၸမ်ႉၼေႃႈ။ မိူင်းၸရၶၼ်ႇ ယေႃးၵေႃႈ ယူႇမိူင်းတွင်းၸဝ်ႈမႂ်းၵႂႃႇ။ ၼႆႉတႄႉ မႂ်းၵႂႃႇတၢင်းလႂ်ၵေႃႈ ဢွၼ်ၵဝ်ၵႂႃႇတၢင်းၼၼ်ႉတႃႉ၊ ဢွၼ်ၵဝ်ၵႂႃႇတၢင်းၼၼ်ႉတႃႉ သုၼၵ်ႉၶႃႈဢိူၺ်း။ ၵမ်းၼႆႉ ဢွၼ်ၵဝ်ၸဝ်ႈ ၶဝ်ႈၼႂ်းပႃႇ ႁၢႆႁႃၶႆႈ မႄႈလဵင်ႉ မႂ်းဝၢင်းဝႆႉႁိူၼ်း ပႆလမ်ဝၼ်းလမ် ပႆလမ်ဝၼ်းလမ်ၶိုၼ်းယဝ်ႉ။ ၵႃႈဢိူဝ်ႈ မႄႈလဵင်ႉ မႂ်းၼိမ်ပၢင်ႇလႄႈ ဢွၼ်ၵဝ်ပၢင်ႇၼၼ်ႉၼႃႇ။ ၵဝ်ၼႆႉ ဢႃႈ ၵူၼ်းမိူင်းဢိူၺ်း ဢၢႆဢိူဝ်ႈ မၼ်းၵေႃႈ မႃၵေႃႈ ပႃးတႄႉ ၸွမ်းၼၼ်ႉလဵဝ်။ ၶမ်ႈၼၼ်ႉ ၼွၼ်းၼၵ်း မႃဢွၼ်ပႃး၊ ၶမ်ႈၼၼ်ႉ ၼွၼ်းၼၵ်း မႃဢွၼ်ပႃးတႄႉ။ ပႃးၵႂႃႇၵႂႃႇ ၶဝ်လႆႈၵႂႃႇယႃႉၼမ်ႉလူင်ဢႃႈ။ ဢႃႈ လူၵ်ႈမီးႁိုဝ် ၼမ်ႉလူင်တူၵ်းတၢတ်ႇ ၼမ်ႉႁၢတ်ႇတူၵ်းတိုၼ်း ၼမ်ႉသိုင်ႈၵၼ် ပတ်ႉၵၼ် တုမ်ႉၵၼ် ယွၵ်ႇၵၼ် တွၵ်ႇၵၼ်။ ပေႃးပဵၼ်ၵိၼ် ပဵၼ်ၵိၼ် ၼမ်ႉႁိပ်ႇၵၼ် ပေႃးပဵၼ်ၵိၼ် ပဵၼ်ၵိၼ် ၼမ်ႉသဵၼ်ႈၵၼ် ဢဝ်ပဵၼ်ႁၢတ်ႇ ပဵၼ်ႁၢတ်ႇ ၼမ်ႉသလၢတ်ႇၵၼ် ဢဝ်ပဵၼ်သၢႆး ပဵၼ်သၢႆး။ သၢႆးမီးပႅတ်ႇ ၼမ်ႉသမ်ႉမီးသုင် မၼ်းၸၢင်ႈၶၢမ်ႈ။ ၼမ်ႉလိုၵ်ႉတဵမ် ၸႂ်ၸၢႆးၼမ်ႉလိုၵ်ႉ ၼမ်ႉသုင်သၢႆးတဵမ် ဝၢၼ်ႈၵၼ်ၶမ်းတႃဝူဝ်း ၶူၼ်တႃၵႆႇ ၶႆႇတႃပဵတ်း တဵၼ်းတႃမူ ၵေႃႈမူၶိုၼ်း ဢဝ်ၼႆႉၼႃႇလႃႈ။ ဢလူဝ်း ၵဵၼ်လူင်ၵေႇလႃႇ ၼမ်ႉပႆမႃးတုမ်ႉထႅင်ႈ လွင်ႈတူၺ်းၼမ်ႉလိၼ် ၼမ်ႉလိၼ်လိဝ်ႉ ငႃႈမၼ်းၵူတ်းမိူၼ်ယၢင်ႇ ပၢႆးဢၢႆႈၶဝ်ငွင်ႈ ၼမ်ႉၵေႃႈယႂ်ႇတႄႉယႂ်ႇဝႃႈ ၵႂၢင်ႈတႄႉၵႂၢင်ႈဝႃႈ သုတ်းယၢၵ်ႈႁိုဝ်တွၼ်းယဝ်ႉ။ ဢမ်ႇဢပေႃး ထူပ်းၵၼ်ပဵၼ်ၵဵၼ် ၶဵၼ်ၵၼ်ပဵၼ်ၸုမ်း ၵုမ်းဢူၵ်းၵုမ်းၸုမ်း ၸွမ်းၸွမ်း ႁူမ်ႈၵၼ်ပဵၼ်သၢႆ ပဵၼ်သၢႆ ပဵၼ်ၸၢႆး ပဵၼ်ၸၢႆး ၸၢႆးမၼ်းမီးလႂ် လႅၼ်လႃးလႃး ၵေႃႈၵႅၼ်ႇလိူဝ်ၵႄႇ လိုၵ်ႉပဵၼ်ဝႃႈ ဢမ်ႇၸၢင်ႈၶၢမ်ႈၵႂႃႇတၢင်းၼႃႈယဝ်ႉ။ ၸဝ်ႈမိူင်းၵေႃႈ မၼ်းဢၢႆဢိူဝ်ႈ ၶၢမ်ႈၼမ်ႉၵေႃႈ ဢမ်ႇၸၢင်ႈၶၢမ်ႈ ယၢမ်ႈတူၺ်းၵေႃႈ လႃႈလင်မႃး ၼႂ်းႁူဝ်ၸႂ်ၶႃႈ ဢဝ်ၵဝ်ၵူႈၵူႈ။ ဝႆႉဝႃႈ ၼမ်ႉပဵဝ်ႇဢေႇ ပဵင်းဢႅဝ် ပဵင်းဢူဝ်း ၵေႃႈ ၶဝ်ၶႂ်ႈၶႃႈ။ ယႃႇပေၵူဝ် ၵမ်းၼႆႉ ၸဝ်ႈၶဝ်လႄႈ ၶဝ်လႆႈၶၢတ်ႇၵၼ်လႄႈယဝ်ႉ ၶၢတ်ႇၵၼ်လႄႈ ၸၢင်ႈၶႃႈမႃး ၸၢင်ႈၶႃႈၸဝ်ႈ တၢႆ ၶဝ်လႄႈ ၸၢင်ႈၶႃႈ ပေႃးၶႃႈၵႂႃႇၵေႃႈတၢႆ ၸဝ်ႈမိူဝ်းၵေႃႈ ဢမ်ႇၵႂႃႇလီတီႈမႄႈမႆႈ ပေႃးၵဝ်ၵေႃႈဢမ်ႇၶႃႈၼႆ မၼ်းၵေႃႈဢမ်ႇတၢႆ ၸဝ်ႈမိူဝ်းၵေႃႈပဵၼ်မႄႈႁၢင်ႈ ၵဝ်ၵေႃႈပဵၼ်ပေႃႈႁၢင်ႈ ဢၼ်ၼၼ်ႉ ၸႂ်ႈ ၵမ်းမႃးဝႃႈ မၼ်းမေႃလၢတ်ႈလူးၼေႃႈ ပဵၼ်ၵမ်းမႃး ပလွင်ႈၶိုၼ်ႈဢွၵ်ႇမႃး ပဵၼ်ဢွၵ်ႇမႃး ပလွင်ႈၶိုၼ်ႈဢွၵ်ႇမႃး ဢေႃႈ မိူဝ်ႈလဵဝ်ၵေႃႈ ၵႂႃႇလႆႈၼႆႉ ၵႄႈ ၵေႃႈမႃးမေႃလူၺ်ႈဢၢႆႈၶဝ် မႃးလူၺ်ႈၵႅင်ႇၵႅင်ႇၼႃႇ ၼႃႇ ၵေႃႈလႆႈၺႃးၸဝ်ႈမိူဝ်းဢၢႆႈ ပေႃးမိူဝ်းၺႃးၸဝ်ႈမိူဝ်းတႄႉ ၶႂ်ႈၵိၼ်ၼိူဝ်ႉ ၶႂ်ႈၵိၼ်ပႃ ၵႃႈႁိုဝ်ၵေႃႈ မီးတီႈမႂ်းၶႂ်ႈၵိၼ် တွင်ႉပေႃးပဵင်းပေႃးပွင်ႇၼႆဢႃႈ ၶျွတ်ႈတွင်ႉၺႃးၸဝ်ႈမိူဝ်းဝႆႉၸႂ် ဝႃႈႁႃၵႂႃႇပေႃးၼၼ်ႉ ၸၼ်ႁၢင်မၢင် ၵူၺ်းၶႃႈမၼ်းၼေႃႈ မႃးၵူၼ်းပတ်ႉတဵဝ် ၽႃႇမိုဝ်းတႄႉ ၽႃႇတိၼ်တႄႉ ႁိုဝ်လႃႇ မႃ ၵၼ်မၼ်း ၶျွတ်ႈၵေႃႈတႄႉ ပဵၼ်ၼမ်ႉၽိ ဢီႈလဵဝ် မၼ်းၸဝ်ႈသမ်ႉမႃး လုၺ်းႁႅင်းၼႆႉ မၼ်းလုၺ်းၸွမ်းၼႃႇ ဢွၵ်ႇပႆႁၢင်မႃ ဢဝ်တူဝ်ၵူႈယူႇ ၵေႃႈလႆႈ မၼ်းၸဝ်ႈၵပ်းၸွႆႈတႄႉ ဢႃးလူဝ်း ၼေႃႈ မၼ်း မၼ်းၸဝ်ႈၵေႃႈပဵၼ်ႁူဝ် မႃၵေႃႈပဵၼ်ၸူဝ်ႈ မႃတင်း မၼ်းၸဝ်ႈၵေႃႈ ၵူၼ်းတင်းၵေႃႉပဵၼ်ၵေႃႉႁူဝ် မႃတင်းတူဝ်ပဵၼ်ၸူဝ်ႈ ၽီႈ ၽီႈဝႃႈ ဢႃးလူဝ်း မၢင်မၢင် တေပူၼ်ႉလႄႈလႄႈ မွၵ်ႇပီႈဝၢင်းၵႃႈ မႃၵေႃႈဝႃႈမၼ်းၼႃႇၼေႃႈ ၸွႆႈၶႆႈၼေႃႈ ၵပ်းၸွႆႈၶႆႈၸဝ်ႈဢိူဝ်ႈ ၼႆဝႃႈ မၼ်းၵေႃႈလေႃႇၵိၼ်ပိတ်ႉသွင်ၵမ်းၼႆၵေႃႈ ပူၼ်ႉၼမ်ႉၵႂႃႇ ႁႅင်းမႃတႅၵ်ႇၵႂႃႇယဝ်ႉ။ ဢူဝ်ႈ ႁႅင်းမႃတႅၵ်ႇယဝ်ႉၼႆၵေႃႈ ဢွၵ်ႇၵၢပ်ႇၽႅဝ်ယူႇသၢႆးဝႆႉ။ မႃဝႃႈ ၵၢပ်ႇဝႆႈၸဝ်ႈလႃႈၼႃႈ၊ ၶႃႈတႄႉ ဢမ်ႇသူင်ႇၸဝ်ႈလႆႈယဝ်ႉ၊ ဢမ်ႇသူင်ႇၸဝ်ႈလႆႈယဝ်ႉ။ ဝႃႈပိူၼ်ႈလူၺ်ႈၼမ်ႉမႃး ၸဝ်ႈၵေႃႈဢမ်ႇၸွႆႈႁႅင်းၶႃႈ၊ ႁႅင်းၶႃႈၼႆႉ လိူင်ႇတိုၵ်ႉတိူဝ်ႉၸႂ်ၼႆယဝ်ႉ။ ပေႃးပူၼ်ႉၼမ်ႉၵေႃႈ ၸႂ်ၶႃႈႁၢႆဢႃႈ ၸဝ်ႈဢိူၺ်း၊ ၶႃႈတေတၢႆပႅတ်ႈၸဝ်ႈ ဢမ်ႇပဵၼ်ၵႂႃႇတၢင်းၸဝ်ႈလႆႈ၊ ပေႃးၵႂႃႇတွင်းၶႆႈလႆႈယဝ်ႉ။ မၼ်းၵႂႃႇၼႃႈတၢင်းတူၵ်းၵႂႃႇသိုဝ်ႈသိုဝ်ႈၼႃႈ ၶႃႈဢမ်ႇၸႂ်ႈဢိူဝ်ႈၼႆၵေႃႈ မႃၵေႃႈဢဝ်ၸႂ်ပႅတ်ႈယဝ်ႉ တၢႆယဝ်ႉဢႃႈ၊ မႃတၢႆပႅတ်ႈယဝ်ႉ။ ဢႃႈ ၼႃႈမၼ်းႁႆႈၵၼ်ၼၼ်ႉၼႆႉ ဢမ်ႇၸၢင်ႈဝႃႈဢဝ်ႁဵတ်း ငွႆး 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 မႃးၽႅဝ်ၵၼ်ၼႃႈ ဝၢင်းတီႈလွႆတွင်ႉတၢၵ်ႇ ယိူဝ်ႈမႃၵဝ်လူၺ်ႈၼမ်ႉ ဢမ်ႇၶၢမ်ႇလႆႈၸႂ်ၶၢတ်ႇတၢႆဝၢႆး တၢႆလႄႈၸူဝ်ႈမႃလႆႈ။ ငွႆး ငွႆး မႃၶွႆႈတႃႉၵဝ်ၶွႆႈ ဢမ်ႇယၢပ်ႇလႃးလႃး။ သင်ဢၼ်ၼၼ်ႉတႄႉ ပဵၼ်ဢၼ် မၼ်းတေပႆသေႁင်း ၵွႆးၵႅတ်ႇလၢႆၶႃႈမိူဝ်းပွၵ်ႈ။ သင်ဝႃႈ မႃၵဝ်ဢမ်ႇတၢႆတႄႉ သွင်ႁႃး ပႆသေဝၢင်းဝႆႉလႃႈ ထိူၼ်ႇပႃႇ။ ၵမ်းၼႆႉ မႃတၢႆယဝ်ႉ ႁႂ်ႈၵဝ်ၵႂႃႇတီႈၵႂႃႇတၢင်းၵႃႈလႂ်။ ၵႂႃႇတၢင်းတူၵ်းသိုဝ်ႈ သိုဝ်ႈဝႃႈၼၼ်ႉ ၵၢင်ၽႃႉ မိူဝ်းၼႃႈတွၼ်းၵႄႈ ဢမ်ႇႁူႉတေမီးသၢႆလႂ် ၵုင်းလႂ် ႁူၺ်ႈလႂ် ဝၢၼ်ႈလႂ် မိူင်းလႂ် ယၢၼ်ၶဵတ်းၶႄ ဢမ်ႇၸၢင်ႈၵႂႃႇၸၢင်ႈၽၢႆႇဢႃႈ။ ဝႃႈၵႃႈမႃဢိူဝ်ႈ မႃႁႃ ယၢင်ႇမႃးၸၢႆး ၸႂ်ဝၢႆး ဝၢင်းလႅၼ်ၸၢႆးၵႄႈ ဝၢင်းလႅၼ်ၸၢႆးၵႄႈၽင်ႇ ပႃးလူၺ်ႈၵဝ်ငိူဝ်ႈၼမ် ၵပ်းၸွႆႈ ဢမ်ႇမႃးလူၺ်းၸွႆႈ ဢမ်ႇမႃးဢီးၸွႆႈ မႂ်းၸွင်ႇဝႃႈ ပေႃးပူၼ်ႉသေၼႃႈဝၢင်း ၼမ်ႉသႃႇပႃႇတႃႇလႅၼ်ၽင်ႇ ပေႃးလႆႈတၢႆပျေႃႇ ႁိမ်းၼမ်ႉမႃးၵဵဝ်ႇၶွင်ႈယဝ်ႉ။ ဝႃႈၵႃႈ သုၼၵ်ႉၶႃႈဢိူဝ်ႈ ဢၼိၸ်ႉၸၵၢမ်ႇ သဵင်ႈယၢင်ႇၵၢၼ်တၢႆယၢၼ် ႁဵတ်းႁၢင်ႈၶမ်းၵဝ် လူၺ်ႈသေၵေႇဢၽွင်ႇ မႃးပႅတ်ႈၵဝ်ၸၢႆးၵႅၼ်ႇတူဝ်ၽၼ်းလေႃးလေႃး။ မိူဝ်ႈၼႆႉဢႃႈ မိူဝ်ႈၼႆႉလူၺ်ႈၼမ်ႉၵေႃႈ သူပႅတ်ႈမႃးပေႃႈ ၵမ်းၼႆႉၵၢပ်ႇၵဝ်ပႅတ်ႈတူၵ်းယေႃႈ ဢမ်ႇၶိုၼ်းလႆႈၺႃးလုၵ်ႈယိင်းၸဝ်ႈၶုၼ်ပေႃႈၼၼ်ႉယဝ်ႉ။ ဢိူဝ်ႈ ၵၢပ်ႇမိူင်းၶူင်းၵၢင်ဢိူဝ်ႈ သင်ၸိူဝ်ႉဝႃႈ ၽႅဝ်ၽၢၵ်ႇပုၼ်ႉလႄႈ ၸၢင်ႈမႃးၵေႃႈမႃး ၸၢင်ႈမႃးလႄႈ ၸၢင်ႈမႃးဢဝ်မႃးၵေႃႈတၢႆ သေလၢႆ တၢင်းမႃလႄႈ တၢင်းမေးၵေႃႈ ပေႃးပိၼ်ႇၵၼ်ဢဝ်ၵၼ်ၼႆႉ ၸဝ်ႈဢိူၺ်း ၼႆႉၵေႃႈ တၢင်းၼႃႈ ဢမ်ႇႁူႉ ပႃႇယိူဝ်ႈပႃႇယႃႈ ၵေႃႈပဵၼ်တၢင်းၼႃႈ ဢၼ်ႁၢႆႉၼႆႉ မႃးၶႄတူဝ်ၵေႃႈ ဢမ်ႇမီးလႃးလႃး ယင်းၵေႃႈ ၵေႃႈပၢႆႈၸိူဝ်းယူႇ ဢူဝ်ႈ ၵေႃႈလႆႈတီႈငိူဝ်ႈလူင်ငိူဝ်ႈလၢင် ၸၼ်ႁၢင်မႃ မႃပေႃးတၢႆ ဢိူဝ်ႈ သိၼ်ၼမ်ႉလဝ်ႈဢိူဝ်ႈ ၵဝ်ၵေႃႈဢမ်ႇၸၢင်ႈၸႂ်ႁူႉလူး သိၼ်ၵဝ်လူးၼၼ်ႉ ၵေႃႈပိူၼ်ႈလၵ်ႉ ပိူၼ်ႈသႂ်ႇၽၵ်းသႂ်ႇၶဝ်ႈ ၵဝ်ၵေႃႈဢမ်ႇလႆႈၵိၼ်ဝႆႉ ႁမ်ႉတေဝႃႈ သိၼ်ႁၵ်းသိၼ်လူးလႄႈ ပဵၼ်ၸိူင်ႉႁိုဝ်ၼေႃႈ ၼေႃႈ ႁႂ်ႈပိူၼ်ႈၼၼ်ႉ ၵေႃႈပႆသိုပ်ႇလူင်းမႃးဝႃႈ သိုပ်ႇလူင်းမႃး ၼမ်ႉမၼ်းမေႃးၼႃႇ မၼ်းယိၼ်းသိင်ၶေႃးသိုပ်ႇလူးၼေႃႈ သိုပ်ႇသိင်ၶေႃးၵႂႃႇ သိုပ်ႇႁၼ်လူင်းမႃး မႃးႁၼ်မၼ်းၵေႃႈလႆႈ မႃ သိူဝ်ၶႂ်ႈၵိၼ်မႃ သိူဝ်မႃးႁွင်ႉ သဵင်သိူဝ် ပေႃးမေႃတဵၼ်းငဝ်း တဵၼ်းငဝ်းႁၢင်ႈယၢဝ်း ထိူၼ်ႇထိူၼ်ႇ တႃႇၶိုၼ်ႈၶိုၼ်ႈ လိုၼ်းႁၢင်ႈပႂ်ႉတူၺ်း ၸွမ်းယူႇၸေႃႈ။ ၵမ်းၼႆႉ ႁၼ်သဵင်ၵွင်ႈၵွင်ႈၵွင်ႈ ၶႃႈ ၼႃႈသီႇၼႃႈဝႃႈ ၶဝ်တင်းသုၼၵ်ႉၶႃႈ တၢႆဝၢင်းၼမ်ႉ တၢႆႁိမ်းၼမ်ႉ ဢႃႇၵေႃႈ ၵွင်ႈ ၵၢင်ဝၼ်း သိုဝ်ႈႁွင်ႉဝူၼ်ႉဝၢၼ်ႈ မႃးႁွင်ႉႁိမ်းမၼ်းၼႆႉ မၼ်းဢဝ်လေႃႉဝႆႉတူၺ်းသိူဝ် သိူဝ်ဝႃႈ ဢလူဝ်း ႁွပ်ႇဢီႈသင်ၼၼ်ႉ။ ၵဝ်ႁွပ်ႇဝႆႉငိုၼ်း ပိၼ်ႇတီႈၵဝ်ၵႃႈလႄႈ ၵူႈၶိုၼ်းၼႃႇ သင်ႇၶိုၼ်းၼႆႉ ၵဝ်ၵိၼ်လႃႈ ၵဝ်လႆႈသူင်ႇၸဝ်ႈ။ ၵိၼ်ၼႂ်းၼၼ်ႉ ၵိၼ်ၼႂ်းၼၼ်ႉ ဝႃႈၸဝ်ႈၵႃႈလႄႈ ၶိုၼ်းၵေႃႈ ၵိၼ် ပၼ်သိူဝ် ပၼ်ၵိၼ်မႃဢႃႈ။ ပေႃးသိူဝ်ၵိၼ်မႃ ဢိင်မၼ်းၵေႃႈ ဝႃႈမၼ်းၼၼ်ႉ ပေႃးၵႂႃႇၵၢင်ၶိုၼ်း သမ်ႉပႆႇယၢပ်ႇ၊ ပေႃးၵႂႃႇၵၢင်ဝၼ်း သမ်ႉႁတ်းၵႂႃႇ။ ၵူႈၵူၼ်းၼႆႉ သိူဝ်ၼေႃႈ။ ၵၢင်ဝၼ်းၼႃႇ ပေႃးၸၢင်ႈၵႂႃႇ ၵူႈၵူၼ်း ၵႂႃႇၵၢင်ၶိုၼ်းဝႆႉ သႂ်ႇဝၼ်းၵႂႃႇၵႂႃႇ ပေႃးႁိုင် ၵမ်းၼႆႉ ၸႂ်ႈပႆၼႆၼႃႇ ၶႃႈတေၵႂႃႇႁႃၵိၼ်ဢိတ်းၵွၼ်ႇ။ ပေႃးၸူဝ်ႈၸဝ်ႈၵႂႃႇတီႈၶႃႈ တေလႆႈၵိၼ်။ သိူဝ်ၵႂႃႇသွၵ်ႈၵိၼ်တၢင်းၵိၼ်ၼႃႇ သမ်ႉၵႂႃႇၺႃးၽႃ ႁၢဝ်ၵၼ်ၼေႃႈ ၵမ်းၼႆႉ ႁၢဝ်ၵၼ်ၼႃႇ ပႂ်ႉၵုင်သိူဝ် ပွင်ႇၵၼ်ၼေႃႈ ဢွၵ်ႇတၢင်းၵႂႃႇၵုင်သိူဝ်ၼႆႉ ဢွၵ်ႇပႂ်ႉၵုင်သိူဝ် တိၼ်ဢဝ်ႁွင်ႇထွတ်ႇဢဝ် လႅတ်ႈလူင်းပႃႇႁႃမၼ်းၼေႃႈ။ တၢႆယဝ်ႉၸဝ်ႈဢိူၺ်း တၢႆယဝ်ႉၸဝ်ႈဢိူၺ်း။ ဢၶႂၢင်ႉပၼ်ၶႃႈလႃႈ ဢၶႂၢင်ႉပၼ်ၶႃႈလႃႈ လႆႈၵိၼ်မႃတဝ်ႈ မႃၸဝ်ႈၼၼ်ႉ လႆႈၵိၼ်မႃၼဝ်ႈၸဝ်ႈၼၼ်ႉ ၶႃႈဢမ်ႇသူင်ႇၸဝ်ႈလႆႈ ပဵဝ်လႆႈၼႆၼေႃႈ။ ၶႃႈၶိုၼ်းမႃးယဝ်ႉၼႃႇ ၶႃႈၸဝ်ႈ ၶႃႈတေလပ်းတႃလိုမ်းမိူင်းပႅတ်ႈၸဝ်ႈ ၶႃႈဢမ်ႇၵႂႃႇလႆႈၵမ်းၼႆႉ။ သႂ်ႇၶႃႈၵေႃႈ ပူင်ႇယႃႈလၢႆဝႃႈ ၶႃႈတေၸၢင်ႈၸၢင်ႈမႃးၸဝ်ႈဝႆႉဢဝ်ၼႆၵေႃႈ တၢႆၸၢင်ႈဢိူဝ်ႈလႃႈ။ ၶဝ်မႃးၵေႃႈ ၵႂႃႇႁႃၵိၼ်ဢႃႈ ၽႃႁဝ်းမုၵ်ႉသိူဝ်ႇမုၵ်ႉ ၸဝ်ႈၵဝ်ႇမႂ်းၵေႃႈ ၶၢမ်ႈပၼ်မႂ်းသိူဝ်ႇ သိူဝ်ႇၵေႃႈ တၢႆပႅတ်ႈ မၼ်းၵေႃႈ ဢမ်ႇၸႂ်ႈ ၼင်ႈႁိမ်းသိူဝ်ႇႁႆႈ ပႆသိူဝ်ႇၼၼ်ႉ။ သိူဝ်ႇ ၶၢၼ်ၸႂ်လိူဝ်သုတ်းၼႃႇ မႃးတၢႆယဝ်ႉ သိူဝ်ႇဢဝ်ၵႂႃႇ ၵမ်းၼႆႉ သိူဝ်ႇၵႂႃႇၺႃး ၸဵပ်းတႃႇသမ်ႉမႃးတၢႆၵေႃႈ ပီႈသီႇလၢႆတင်းသွင်တူဝ် ၸဝ်ႈဢိူၺ်း ၸဝ်ႈ ၼၢင်းဢိူၺ်း သူတေမီးၽူဝ်ၵေႃႈ ပီႈယၢပ်ႇ ႁဝ်းတေမီးမေးၵေႃႈ ပီႈတုၵ်ႉ သုၵ်ႉၸႂ်ၵေႃႈ ပဵၼ်တၢၼ်ႇၼၢႆး ၵၢပ်ႈဢီႈသင်ႁၢႆႉဝႃႈႁၢႆႉ ၵမ်းဢဝ်သိူဝ်တၢႆ ၵမ်းဢဝ်မႃတၢႆ ၵမ်းဢဝ်မႃတၢႆ ၵမ်းဢဝ်သိူဝ်တၢႆ သဵင်ႈလၢႆတင်းသွင်တူဝ် ၸဝ်ႈဢိူၺ်း ၸဝ်ႈ ႁႆႈပႂ်ႉသိူဝ် မႅင်ႇလႅင်းမႃး မႃးၽုၵ်ႇမႃး မႅင်ႇမူၼ်ႈမႃးဝႃႈ မီးလႄႈ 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 ဝႃႈ မႅင်ႇမူၼ်ႈဝႃႈ ဢလူဝ်း ဝႃႈ မၼ်းၵႂႃႇသိူဝ်ၸဝ်ႈဢီးလူး မၼ်းၵႂႃႇၼႃႇ ဝႃႈ မၼ်းၵႂႃႇလိူတ်ႈၵႂႃႇၶႅမ်ႉၼႃႇ မၼ်းၶႅမ်ႉၼႃႇၼႆ ဢလူဝ်း ၵမ်ႈပၼ်ၵိၼ်မႅင်ႇမူၼ်ႈဢိူဝ်ႈ သိူဝ်ၼႆႉ မၼ်းတေဢဝ်ၵဝ်ၵႂႃႇသူင်ႇငိုၼ်းလၢႆငိုၼ်းၼႆလႄႈ ၵဝ်ၵေႃႈဢမ်ႇၸၢင်ႈၵႂႃႇလႄႈ မိူဝ်ႈလဵဝ်ၼႆႉ မၼ်းၵေႃႈၵႂႃႇၽႃႇဢွၵ်ႇႁူးသိူဝ်းမႃးလႄႈ မၼ်းမႃးတၢႆပၼ်ၵဝ် ၵဝ်တေႁႂ်ႈပိူၼ်ႈမၼ်း တေႃႇပေႃးထဝ်ႈ တေႃႇပေႃးၼဝ်ႈ ပေႃးတူႇပေႃးလၢၼ်ႇ ၼႆဝႃႈ။ မၼ်းဢွၼ်ၵဝ်ၵႂႃႇမိူင်းၵူၼ်းလႄႈ မၼ်းၵေႃႈဢမ်ႇၸၢင်ႈၵႂႃႇလႄႈ မၼ်းၵေႃႈတၢႆ ၵဝ်ၵေႃႈဢမ်ႇလႆႈၵႂႃႇမိူင်းၵူၼ်း ၵဝ်ဢမ်ႇပၼ်ၺႃးမၼ်းၵိၼ်ယဝ်ႉ သိူဝ်တူဝ်ၼႆႉ ၵဝ်တေႁပ်ႉႁႃလုမ်းလႃး လုမ်းလႃးဝႆႉပၼ်ၵိၼ်ၼေႃႈ။ ဢလူဝ်း ပေႃးၸဝ်ႈပၼ်ၶႃႈၵိၼ်လႄႈ မႅင်ႇမူၼ်ႈလႄႈတႄႉ မိူင်းၵူၼ်းပဵၼ်ၵႃႈလႂ်သေသေဢႃႈ ဝႃႈၸွင်ႇၶႃႈလႄႈ ၵူၼ်းမႅင်ႇမူၼ်ႈၼႆႉ ဢွၼ်ၵဝ်ၵႂႃႇတႄႉ ဝႃႈ ၼႆဝႃႈၼေႃႈ မၼ်းဢဝ်ပၼ်သိူဝ် ႁႃႉ ၼေႃႈ ဢဝ်သိူဝ်ပၼ်မႅင်ႇမူၼ်ႈၸွင်ႇ တီႈၸႂ်လီၵူၺ်းဢႃႈ ဝႃႈ ဝႃႈ ၼႆၼေႃႈ ဝႃႈ ဝႃႈၵမ်းၼႆႉ မီးမႅင်ႇမူၼ်ႈၼႆႉ ၵူၼ်းၵႂႃႇၸွမ်းၵၼ်ၼေႃႈ မိူဝ်ႈၵႂႃႇၵႂႃႇ မႅင်ႇမူၼ်ႈႁၢႆ ၶိုၼ်းမႃးၶႆႈမၼ်းၵႂႃႇ ၶိုၼ်းမႃးၶႆႈမၼ်းၵႂႃႇ ၵႂႃႇၵႂႃႇမႃး ဝႃႈမႅင်ႇမူၼ်ႈၼႃႇ သၢင်ႈသိုဝ်ႈပႅတ်ႈဝႃႈ မႅင်ႇမူၼ်ႈမႃး လဵဝ်မၼ်းၶိုၼ်းမႃး ၸၢႆႇ ပဵၼ်ၸၢႆႇမႃး မွၵ်ႇမၼ်းဝႃႈ ၶႃႈၸၢင်ႈၵႂႃႇၸဝ်ႈ ၼႆဝႃႈ ၶႃႈၶၢမ်ႇယၢဝ်းယၢဝ်း ၼႆဝႃႈ ဢၶႂၢင်ႉပၼ်ၶႃႈ လႆႈၵိၼ်သိူဝ်ၸဝ်ႈၼၼ်ႉလႃႈ လႆႈၸွမ်းသိူဝ်ၸဝ်ႈၼၼ်ႉလႃႈ ၶၢမ်ႇၸႂ်ယူႇၵႃႈမိူင်းၵူၼ်း ဢသၢၵ်ႈမႅင်ႇမူၼ်ႈ သိုပ်ႇမိူဝ်ႈၼႆႉ ဢဝ်ၸဝ်ႈ ဢၼ်ၼႆႉဝႃႈ မၼ်းၵေႃႈၸႂ်ႁႂ်ႈမႅင်ႇမူၼ်ႈမၼ်း မႃးသႂ်ႇၶိုၼ်ႈတွင်ႉႁႆႈ မႅင်ႇမူၼ်ႈၼေႃႈ။ မိူင်းၵွၼ်ႇ မိူင်းၵွၼ်ႇ မႆႈၸွမ်းယွၼ်ႇမႅင်ႇမူၼ်ႈတၢႆၵႂႃႇ ၵမ်းၼႆႉ ၵဝ်ၵေႃႈတေၵွႆၸွမ်းမႅင်ႇမူၼ်ႈၵၼ် ၼႂ်းပႃႇသုင်သတ်းပၢၼ်ၵွၼ်ႇတၢႆ ယွၼ်ႇၸွမ်းလႄႈမႅင်ႇမူၼ်ႈယဝ်ႉ။ မၢဝ်ႇၵဝ်မႃးၶၢမ်ႈၼမ်ႉယဝ်ႉ သိုဝ်ႈထမ်းဢဝ်ၵႂႃႇ ၵမ်းၼႆႉ မႅင်ႇမူၼ်ႈသမ်ႉမႃးၵိၼ် မႅင်ႇမူၼ်ႈၵႅၼ်ႇၸွင်ႇႁိၼ် ၵဝ်ၵေႃႈဢမ်ႇၸွမ်းလႆႈၶိုၼ်းမိူဝ်း။ ၵမ်းၼႆႉ ပႆပႆမႃးမႃး ဝႃႈမႅင်းမူတ်းတေလႆႈ မႅင်းမူတ်းၼႆႉ သမ်ႉသဵင်ႈၵၢၼ် ၵမ်းၼႆႉ ပႆဢဝ်တၢင်းၼႃႈၵေႃႈ ၶၢမ်ႇတၢႆၸွမ်းၼႃႇ။ ဢူဝ်း ၶၢမ်ႇတၢႆၸွမ်းမႃး မႅင်းမူတ်းဢိူဝ်ႈ မႅင်းမူတ်း ၵေႃႈပဵၼ်ၵူၼ်းၼႆႉ ၵေႃႈတုၵ်ႉၶၼႃႇမူတ်းဢိူဝ်ႈ။ ထႃႈမႃးႁိုင်ဝႆႉ ႁိုင်ႁိုင်မႃးဝႃႈ ဢဝ်ယဝ်ႉ ၵေႃႈမႅင်းမူတ်းၸဝ်ႈဢိတ်းလူးဝႃႈ ဢဝ်ၵမ်ႇပၼ်မႃး ဢွၼ်ၵေႃႈ ၵႂႃႇလႄႇ မၼ်းၵေႃႈလႆႈသၢမ်သဵင်ႈဢၼ်ၼႆႉ မႅင်းမူတ်းႁဝ်းဝႃႈလႄႈ ဢဝ်မိူဝ်း မႅင်းမူတ်းၼႆႉ ႁဝ်းၵိၼ်မိူင်းၵူၼ်း ႁဝ်းၵေႃႈလႆႈၵူႈၶမ်ႈမႃး ဢဝ်ၶႂ်ႈၶဝ်ႈမႃး ႁဝ်းၵေႃႈဝႃႈ ပေႃးသူဢွၼ်ၵေႃႈ ၵႂႃႇလႄႇမိူင်းၵူၼ်းၼႆႉၼႃႇ ၵေႃႈလႆႈႁဵတ်းလႆႈငိုၼ်း ဝႃႈ ၸွင်ႇသူႁူႉၸၵ်းၼၢင်းလွႆငိုၼ်း ၼၢင်းလွႆငိုၼ်းၵေႃႉလႂ်ၼၼ်ႉ ၼၢင်းမႃးထုရၸိတ်ႉတႃႇ ဢေႃႈ မၼ်းပၢႆႈပႅတ်ႈၽူဝ်ဝႆႉ မၼ်းလိူဝ်ယူႇၼႂ်းဝဵင်း မီးၼၼ်ႉထိုင်မူတ်းလူၺ်ႈ မိူဝ်ႈလဵဝ် ဢဝ်ၵႂႃႇလႄႇၵူႈၶမ်ႈဢႃႈ တွပ်ႇလႄႈ တွပ်ႇလႄႈ ႁၼ်ႁႃႉ ဢၼ်ၼႆႉ မႅင်းမူၼ်းၵေႃႈ မႅင်းၵေႃႈ ပႆႇႁိုင်ဝႆႉ မၼ်းၸဝ်ႈမႅင်းမူၼ်းၼႃႇၼေႃႈ တွင်း ယိပ်းၸဝ်ႈ မႃးႁပ်ႉၵႂႃႇ သမ်ႉၵႂႃႇလႆႈၵၢင်ၶိုၼ်းၵေႃႈ ၵူႈလူဝ်ႇ ၵေႃႈၵၢင်ဝၼ်းႁၼ် ၵၢင်ဝၼ်းၵေႃႈ သမ်ႉဝႃႈ မီးႁိုင်ဝႆႉၵႂႃႇတၢႆလႄႈ မႂ်းတၢႆထႅင်ႈလႄႈဝႃႈ သမ်ႉႁႂ်ႈ ၵေႃႈႁိုင်ဝႆႉဢႃႈၼေႃႈ။ မႅင်းၵူၼ်းဢိူၺ်း မႅင်းၵူၼ်းဢိူၺ်း ၵမ်းၼႆႉၵေႃႈ ၵေႃႈလႆႈတၢႆ မိူၼ်ၼင်ႇမႂ်းလႄႈ မိူၼ်ၼင်ႇမႂ်းမႅင်းယဝ်ႉ။ ၵွပ်ႈပိူဝ်ႈၵဝ်လႆႈၶၢၼ်ၸႂ်ၵႅၼ်ႇလိူဝ်ႁႅင်းလႄႈ ဢမ်ႇၵႂႃႇတၢင်းၼႃႈလႆႈဝႆႉယဝ်ႉ။ ၶၢၼ်ၸႂ်သူးတွၼ်း ၵႂႃႇယွၼ်းသႅင်မွၼ်း မထုရၸိတ်ႉတႃႇဝႃႈ။ ၵမ်းၼႆႉ ယွၼ်းဢဝ်ၶႃႈ မႅင်းႁိုင်ဝႆႉလဵဝ် ၵႂႃႇၵေႃႈႁိုင်ဝၼ်းသဝ်း ႁိုင်ဝႆႉသမ်ႉၶွႆႈ ႁိုဝ်ၵေႃႈ ၵေႃႈလႆႈတၢႆဝႃႈၼႆ ပႃႇသုင်ၸႃႉပၢင်ၵူၼ်းယဝ်ႉ။ သိူဝ်ၵိၼ်မႃ မႃၸွမ်းသိူဝ်ၵေႃႈ သမ်ႉၽႃမူး သမ်ႉၽႃဢဝ်မူးသိူဝ်း မႅင်းမူၼ်းဢဝ်ၵိၼ်သိူဝ်ၵေႃႈ မႃးၸွမ်းမႅင်းမူၼ်းၶဝ်ၼႂ်းပႃႇသႅၼ်ၶိူဝ်းၵႂႃႇ သမ်ႉယၢဝ်းလႆႈ။ ၵမ်းၼႆႉ ႁိုင်ဝႆႉသမ်ႉယွၼ်းၵိၼ်ၵေႃႈ ႁိုင်ဝႆႉသမ်ႉၶွႆႈ ဢမ်ႇၸႂ်ႈႁိုဝ်လႃႈလႃႈ သမ်ႉမီးသင်ၸွႆႈလၢႆထႃႈသၵ်းၽဝ်ႇ ၵမ်းၼႆႉၵေႃႈ တေဝႃႈ ဝႆႉၸႂ်သဵင်ႈတူဝ်ၵဝ်ႇ ႁင်းဝႆႉယူႇဝႆႉ တၢႆယင်းတေႃႇယဝ်ႉမႃး။ ၵမ်းၼႆႉ မိူဝ်ႈႁႃႇလႅင်းမႃးမူတ်းမႃး ယဝ်ႉၵေႃႈ ႁိုင်ဝႆႉတၢႆလူး ဢမ်ႇၸၢင်ႈတွင်းႁႃႉလႄႈ ၸႂ်ႈႁိုဝ် ၵေႃႈပၼ်သူတွင်းယဝ်ႉ။ ႁိုင်ဝႆႉၼႆႉ မၼ်းတေၸွႆႈၵဝ်ၵႂႃႇႁႃၼၢင်းလွႆငိုၼ်းဝႃႈ။ ၼၢင်းလွႆငိုၼ်းၼႆႉ မထုရၸိတ်ႉတရႃႇ ဢၼ်ဝႃႈၼၼ်ႉ ပဵၼ်မေးၵဝ် ဢွၵ်ႇပၢႆႈမႃး တီႈမိူင်းႁဝ်း တင်းမိူင်းပႃႇရႃႇၼသီႇပုၼ်ႉလႄႈ ၵေႃႈလႆႈၸွမ်းၶႆႈ ၶီႇဢဝ်မႃမႃး မႃသမ်ႉမႃးတၢႆ မႃၼၼ်ႉ သိူဝ်မႃးၵိၼ် ဢဝ်မႃးၸွမ်းသိူဝ် သိူဝ်ၼၼ်ႉ မႅင်းမူၼ်းဢဝ်မႃးတွင် ၵေႃႈမႃးၸွမ်းမႅင်းမူၼ်း မႅင်းမူၼ်းၵေႃႈတၢႆ ႁိုင်ဝႆႉၵိၼ် ႁိုင်ဝႆႉတၢႆ ၵမ်းၼႆႉ သူသမ်ႉမႃးယွၼ်းၼႆ ၵမ်ႈပၼ်လႆႈ ၵမ်ႈပၼ်လႆႈ ၼၢင်းၵေႃႉလႂ်ၵေႃႈ ၼၢင်းၵေႃႉလႂ်ၵေႃႈ ၼၢင်းမထုရၸိတ်ႉတရႃႇၼၼ်ႉ မႃးမီးလႂ်ၵေႃႈ ၵမ်ႈႁူႉလူး မႃးမီးယူႇၼႂ်းထိူၼ်ႇၼႆႉၼႃႇ။ တီႈႁဝ်းယူႇၼၼ်ႉ ပဵၼ်ႁူဝ်ၼမ်ႉမေႃႇ ၶဝ်ၵႆႉမႃးတဵၵ်းၵိၼ်ဢေႃႈ။ မႅၼ်ႈႁဝ်းႁႃႁိင်ဝႆႉၼႂ်းမိုဝ်းလႄႈ မိူဝ်းၸွမ်းႁဝ်း မိူဝ်းပႂ်ႉႁူဝ်ၼမ်ႉမေႃႇလူး လႄႈ မႂ်းႁူမ်ႈတူတ်ႈၵူၼ်းမႃးၼႆႉ မိူဝ်းၵႆႈတႄႉဝႃႈ ပဵၼ်မႅၼ်ႈတႃၼမ်ႉၶဝ်ဢႃႈ။ ၸူမ်းမူတ်းၼၼ်ႉၵေႃႈ သူပႆႁႃမိူဝ်းၵေႃႈ တေယိပ်းတူၺ်းပၼ်သူလႄႈ ႁဝ်းႁႃမိူဝ်းလႆႈၸူဝ်ႈၼႃႇ မၼ်းမေႃမႃး ပေႃးႁဝ်းပႆႇမိူဝ်းၽႅဝ်ယႂ်ႇ ၵူႈမိူဝ်းပႂ်ႉႁဝ်းလူး ပေႃးပႂ်ႉမိူဝ်းၸွမ်းတူၺ်း လဝ်ႈလွႆးလွႆးလႄႈ မူၼ်ႈသေႃးၵၼ်မႃး ဢွၵ်ႇမႃး ပဵၼ်ၵႄႇတႅမ်ႈၵၢင်ႉ ပဵၼ်ႁႅင်းၼၢင်းမႆႈၼႆဝႃႈၼေႃႈ။ ၽႂ်ယႂ်ႇပၢႆႈဢွၼ်ၵၼ်မႃး ဢဝ်ႁၢင်ႈႁိုဝ်ဝႆႉ ၸွႆႈၵၼ်ဢဝ်ၵေႃႈလႄႈဝႃႈ တၢင်းၵိၼ်ႁဝ်းလႆႈ ဢူဝ်း ၼႆႉၵေႃႈ မႃးယူႇ မႃးႁႃမိူဝ်း မႃးမိူဝ်းၵေႃႈ ၸွမ်းတူၺ်း မိူဝ်း တၢင်းဝႃႈ ႁႃတူၵ်းမႃး ၽႅဝ်ၼမ်ႉမေႃႇၼႆႉ ၼမ်ႉမေႃႇ ၼၢင်းၶဝ် တဵၵ်းၼမ်ႉပေႃးမိူဝ်း တဵၵ်းၼမ်ႉပေႃးမိူဝ်း ၶွင်ဢဝ်လူးၼေႃႈ မၼ်းၸဵတ်းၼၢင်းၼႆႉ ဢၼ်ပႆႇမိူဝ်းၵိုတ်းၼၢင်းဝႆႉၼႃႇ ဢၼ်မႃးဝၢႆးပိူၼ်ႈၵၼ်ၼႃႇၼႆႉ လႄႈမၼ်းၵေႃႈပႂ်ႉႁူၼမ်ႉမေႃႇၼႆႉ ၼႆႉ မူတ်းဝႃႈမၼ်းဝႃႈ ပႂ်ႉၼႆလႃႈ ၸဝ်ႈၼႆဝႃႈ ၸဝ်ႈသတိလီလႃႈ လူဝ်ႇ ပိူၼ်ႈမိူဝ်းၽွင်ႈၼႆႉ ၶွႆႈၵိၼ်ၼွႆႉၼမ်ႉ မိူဝ်းယင်းမိူဝ်းလူးၼႆဝႃႈ ၶွႆႈၵေႃႈမီးၸဵတ်းၵေႃႉၸဝ်ႈ ၺႃးၵေႃႉၵေႃႈ ၺႃးၵေႃႉၵႃႈၼႆႉ မူတ်းဢဝ်ၶဝ်ႈၼႂ်းႁၢၵ်ႈမႆႉႁုင်းဝႆႉဢေႃႈ ၼေႃႈ ပိူၼ်ႈၵေႃႈၼၢင်းမႃးဢေႃႈ ၺႃးၼၢင်းပၢႆပိူၼ်ႈ မႃးမႆႉ ၼၢင်းၼၼ်ႉၼႃႇ ၼၢင်းၵႂၢမ်းမၼ်းၼႃႇ မႃးတဵင်ႈၼႃႇ ဢေႃႈ မၼ်းဢွၵ်ႇမႃးႁႃၼၢင်း မိူဝ်းဢၢႆႈၼွင်ႉ ဢေႃႈ မိူဝ်းၶႃႈပီႈဢိူၺ်း ၼွင်ႉၶဝ်ယူႇလႃႈ ႁဝ်းၶႃႈယူႇတၢင်းပုၼ်ႉၶႃႈၼႆႉပီႈ ပီႈႁေႃယူႇၵႂၢႆးၼႂ်းထိူၼ်ႇၼႆႉဢေႃႈ ႁဵတ်းဢဝ်ၼၢင်းၶဝ်ႁေႃယူႇႁေႃၵႂၢႆးလႃႈ ဢေႃႈ ၸဝ်ႈၼၢင်းႁဝ်းၵႂႃႇတီႈၼႃႈဢိူၼ်းမိူင်းၵူၼ်း မၼ်းၸေႇလႄႈ မီးယိင်းၵႃႈၼႆႉမႃးလႄႈ ပေႃႈၽႃႉၶႃႈမႄႈ တွင်ႇပၼ်ယူႇၼႂ်းဝဵင်းၶဝ်ဝႃႈ လႄႈ ပၼ်မီးမီးႁၢင်ႈၼႆလႄႈ ၸဝ်ႈမၼ်းတင်ႈဢွၵ်ႇပၢႆႈမႃး ပႂ်ႉယူႇၼႂ်းထိူၼ်ႇၼႂ်းၼႆႉဢေႃႈ လဵဝ်ၼၢင်းဢိူၺ်း ၵူၺ်းၵႃႈ မိူဝ်ႈလဵဝ်ၼႆႉ ၸဝ်ႈၼၢင်းသူၼၼ်ႉ ၸွင်ႇမၼ်းဢွၵ်ႇၸႂ်ၶႂ်ႈလႆႈ ၵႂၢင်းသႅင် ၸွင်ႇၶႂ်ႈသိုဝ်ႉ ႁဝ်းလႆႈပဵၼ်ၵူၼ်းၶၢႆၵႂၢင်းသႅင်ဢႃႈ ဝႃႈၼႆ ဢေႃႈ ႁူႉမၼ်းၶႃႈ ၸဝ်ႈၼၢင်းႁဝ်း ၵႂၢင်းသႅင် တိုဝ်းၵွင်ႈသဵင်ဢေႃႈ ၶႂ်ႈလႆႈၶႂ်ႈယူႇပီႈ ၸဝ်ႈၼၢင်းႁဝ်းၼႆႉ ၵၢင်ႉသဵင်မၼ်းၼမ်ၼႃႇၶႃႈ။ ၸွင်ႇဝႃႈၼႃႇယူႇ ၶႃႈလႆႈၵၢင်ႉသဵင်ၵူၼ်းလီ။ ဢေႃႈ ၸဝ်ႈၼၢင်းႁဝ်းမီးယူႇၶႃႈ မၼ်းဢမ်ႇဢဝ်ၶႃႈ။ ဢဝ်ၵေႃႈလီဢႃႈ မိူဝ်းမွၵ်ႇႁႂ်ႈလႄႈၼႃႇ ၵူၼ်းၶၢႆၵၢင်ႉသဵင်မႃးၽႅဝ်ၼမ်ႉမေႃႇၼႆႉၼႃႇ။ ၼၢင်းၵေႃႈမႃး တေမွၵ်ႇႁိုဝ်ၼေႃႈ မွၵ်ႇႁိုဝ်ၼေႃႈ ပေႃးဢမ်ႇမွၵ်ႇ ၵူဝ်ဝႃႈၶိင်ႇၵၢင်ႉသင်ႇ ပေႃးဢမ်ႇမွၵ်ႇၼႆၵေႃႈ သင်တေဝႃႈ မိူဝ်ႈၵဝ်ႇ ၵူၼ်းၵေႃႉၼႆႉၵေႃႉၼၼ်ႉၼႆႉ ၵဝ်ႇၵူၼ်းမႃး မႃးဝႆႉတၢင်းၼႆႉသင် ၼႆဝႃႈ ဢီႈၼွင်ႉ မိူဝ်ႈသဵင်ႈမိူဝ်ႈၵႃႇလ ပီႈမႃးၶမ်ႈၼႆႉ ၼေႃႈ ၸဝ်ႈၼၢင်းႁဝ်းၶႃႈ ၵူၼ်းမႃးၶၢႆၵၢင်ႉသဵင်ဢေႃႈ။ မီးၵေႃႉႁူဝ်ၼႃႈမေႃႇၶႃႈၼႆႉ လၢတ်ႈတေႃႇၶႃႈလႄႈ ၵဝ်ၸဝ်ႈၼၢင်းၶႃႈလႆႈၵၢင်ႉသဵင်ၼႆၶႃႈဝႃႈ။ မိူဝ်ႈၼႆႉၶႃႈဝႃႈ ဢီႈၼွင်ႉၶဝ် မိူဝ်ႈၽုၵ်ႈပႆၵႂႃႇထၢမ်ၵေႃႈ ၵႂႃႇၵႂႃႇတူၺ်းၵႂႃႇ မိူဝ်ႈၼႆႉၶႃႈဝႃႈ ပဵၼ်ဝႆႉၼၼ်ႉလႃႈ။ ၼႆၵေႃႈ 7 ဝၼ်း ႁဝ်းထိုင်မိူဝ်ႈၽုၵ်ႈဢႃႈ ၼေႃႈ လိူၼ်ပၢႆ 7 ဝၼ်းၼႆႉ လႆႈဢႃႈ လိူၼ်ပၢႆ 6 ဝၼ်း လဵဝ်ၵေႃႈ ၼေႃႈ မိူဝ်ႈလဵဝ်မႃး မိူဝ်ႈၽုၵ်ႈၼႆႉ လဵဝ်ဢႃႈ သူၵႂႃႇတူၺ်းဢႃႈၼႃႈ ၵူၼ်းၶၢႆၵၢင်ႉသဵင်ပၼ်သူၼၼ်ႉ ၵူႈၸၢမ်ႇၽၢင်ၽၢင် ပဵၼ်လိူဝ်သူ ၵူၺ်းမႃးၶႅမ်ႉၶႅမ်ႉ။ ၸဝ်ႈၼၢင်းႁဝ်း ၶႂ်ႈလႆႈၼႆလႃႈ ၼႆၵမ်းလဵဝ်။ ၸဝ်ႈၼၢင်းႁဝ်း ၶႂ်ႈလႆႈၼႆၼႃႈ ၶႂ်ႈသိုဝ်ႉ မၼ်းၸဝ်ႈၼၢင်းႁဝ်း ၶႂ်ႈၶၢႆၵွၼ်ႇၼႆၼႃႈ။ ၶဝ်မႃး လႆလူင်းမႃးတင်းၸဵတ်းၵေႃႉ မႃးတင်းတိၵ်းၼမ်ၸွမ်းၵၼ်။ ဢေႃႈ ဢၼ်ႁဝ်းသင်ႇမိူဝ်ႈဝႃးၼၼ်ႉ ၸဝ်ႈၼၢင်းသူၼၼ်ႉ ၸွင်ႇၶႂ်ႈလႆႈၵၢင်ႉသဵင်ႁေၼေႃႈ ဢဝ်ၶဝ်ဢေႈ။ ဢေႃႈ ဢဝ်ၶႃႈဝႃႈ ပီႈဢိူၺ်း ၵၢင်ႉသဵင်မၼ်း ၸိူင်ႉပီႈဢဝ်ၶဝ်မႃးၶၢႆၼႆႉ ၸဝ်ႈၼၢင်းႁဝ်းၶႂ်ႈလႆႈၶႃႈဝႃႈ၊ ၸဝ်ႈၼၢင်းႁဝ်းၶႂ်ႈၶၢႆပၼ်ၶႃႈဝႃႈ၊ ဢလူဝ်ႇမၼ်းၶႂ်ႈၶၢႆၼႆႉ ႁဝ်းၵေႃႈၶႂ်ႈသိုဝ်ႉ ႁဝ်းၵေႃႈၶႂ်ႈသိုဝ်ႉ ႁဝ်းႁၼ်ၼႃႈႁၼ်တႃၸဝ်ႈၼၢင်းသူလူး ၼႆဝႃႈ။ သင်ႁဝ်းႁၼ်ၼႃႈႁၼ်တႃ ႁဝ်းတႃႇၶႂ်ႈသိုဝ်ႉ ႁဝ်းၵေႃႈတႃႇပႃးမႃး ငိုၼ်းတႄႉ ၼႆဝႃႈ။ ပႃးမႃးၼမ်ၵေႃႈ မွၵ်ႈႁႂ်ႈ 528 ၼႆႉ တိုၼ်းပႃးမႃးလီလီ။ 528 ၼႆႉ မၼ်းပဵၼ်မႅတ်ႉတႃႇဝႆႉလူးၼေႃႈ။ ဢဝ်ပႃးမႃး 528 ၼႆႉ တိုၼ်းသႂ်ႇထူင်သႂ်ႇထွင်းဝႆႉမႃးသေသေဢႃႈ။ ပေႃးၸဝ်ႈၼၢင်းသူ ပေႃးၶႂ်ႈၶၢႆၵႃႈတႄႉ မိူဝ်ႈဝႃးၼႆႉၼႃႇ ၵၢင်ႉသဵင်ၼႆႉၵေႃႈ ဢဝ်မိူဝ်းၼႄလႄႈ ပဵၼ်ႁိုဝ်ၵေႃႈ ပိူၼ်ႈၵေႃႈဢဝ်ပၼ်ၶဝ်မႃးၼေႃႈ။ ၵဝ်ၵေႃႈဝႃႈ ၸဝ်ႈဢဝ်မိူဝ်းပၼ်ၼႆႉ ၵၢင်ႉသဵင်ၼႆႉၼႃႇ ၵဝ်ၵေႃႈဢဝ်ထိမ်ႈပႅတ်ႈ ၵဝ်ၵေႃႈဢဝ်မိူဝ်းၼႆႉ ၵေႃႈဢဝ်ထိမ်ႈပႅတ်ႈ ၵေႃႈဢဝ်မိူဝ်းၼႆႉ ၵေႃႈၵဵပ်းဢဝ်မိူဝ်း ၵေႃႈဢဝ်ထိမ်ႈပႅတ်ႈ ၵေႃႈဢဝ်မိူဝ်းၼႆႉ ၼႆဝႃႈ ၵဝ်ထိမ်ႈမိူဝ်း ထိမ်ႈမိူဝ်း ၸွတ်ႇဢွၵ်ႇမႃးသၢႆတၢင်းၼေႃႈဝႃႈ ၵေႃႈၼင်ႈထိမ်ႈပႅတ်ႈ ၼင်ႈၵဵပ်းဢဝ်ထိမ်ႈပႅတ်ႈ ၼင်ႈၵဵပ်းဢဝ်မႃး သွင်သၢမ်ဝႃး သီႇဝႃး ထိမ်ႈပႅတ်ႈမႃး ၵေႃႈမႃး ဢၢႆႈၵေႃႈ ၵေႃႈဝႃႈယၢင်ႇၼၼ်လႃႈ ၵေႃႈၸႂ်ႈတီႈၵမ်ႈၽၼ်းၸဝ်ႈတီႈ လႄႈၼႆႉ ဢဝ်မႃးဝႆႉ မိူဝ်းပၼ်ၸဝ်ႈၼၢင်းႁဝ်းၼႆႉၵႂႃႇ ပီႈၵေႃႈ မေႃၵႂၢမ်းယႂ်ႇသေတႃႉၵေႃႈ ၵေႃႈလႆႈႁၼ်ၵႂႃႇ ဢဝ်ၶိုၼ်းမႃး ၸဝ်ႈၼၢင်းၶႃႈၼေႃႈ တၢင်ႇႁူဝ်ၼေႃႈ ယၢင်ႇဢီႈၼွင်ႉၶဝ် ဢၼ်ၸဝ်ႈၵၢင်ႉသဵင်ထၢမ်ၶၢႆမိူဝ်ႈဝႃး ပၼ်မႃးႁႂ်ႈၸဝ်ႈၼၢင်းတူၺ်းၶဝ်ဝႃႈ ဢၼ်ၸဝ်ႈၼၢင်းႁဝ်းၶႂ်ႈၶၢႆဝႃႈၵေႃႈ မၼ်းၶႂ်ႈသိုဝ်ႉတႄႉတႄႉၶဝ်ဝႃႈ ငိုၼ်းပႃးသႂ်ႇထူင်သႂ်ႇထွင်းမႃး မီးယူႇ 528 ၶဝ်ဝႃႈ ၼၢင်းယုၵ်ႉဝႃႈၼေႃႈ ပဵၼ်ၵၼ်လႃႈ ၵၢင်ႉသဵင်ပီႈၼႆႉဝႃႈ ပဵၼ်ၼၢင်းမႃးတူၺ်း ပဵၼ်ၵၢင်ႉသဵင်မၼ်းတႄႉဢေႃႈ။ ဢေႃႈ ၼၢင်းၶႂ်ႈၶႂ်ႈဝႃႈၼေႃႈ ၸဵတ်ႉၼမ်ႉတႃ ၵေႃႈလႄႈ ၸဝ်ႈၼၢင်းၶဝ်ၼႃႇ ၶႂ်ႈၸဵတ်ႉၼမ်ႉတႃမူတ်း ပေႃးႁႃလၢတ်ႈၵႂၢမ်း သမ်ႉပဵၼ်ယၢင်ႇမႃးၶမ်ၶေႃးဝႆႉ တႃႇၵႂၢမ်းလႆႈ ၸၢင်ႈဝႃႈ ၵႂၢမ်းၸၢင်ႈ လုၵ်ႉၶဝ်မႃးၼႂ်းလုၵ်ႈၼေႃႈ မၼ်းၸဵတ်ႉၼႃႈၸဵတ်ႉတႃ ၶိုၼ်ႈဢွၵ်ႇမႃး သမ်ႉမႃးၸၢင်ႈႁူၶဝ်ၵေႃႈ ၶႂ်ႈၸၢင်ႈသွင်သၢမ်ၵမ်းမႃး ဢၢတ်ႇပီႈၼိုင်ႈၵေႃႈယဝ်ႉ ပီႈၼိုင်ႈ လဵဝ်ၵေႃႈ ဢၼ်သူ ႁၼ်ၼၼ်ႉၼႆႉ ဢေႃႈ ႁၢင်ႈလီၽၢင်လႃးဝႆႉဢေႃႈ ဢုပ်ႇသူဝႃႈလႃႈ ဢေႃႈ မၼ်းလၢတ်ႈတေႃႇႁဝ်းၶႃႈတႄႉ ဢဝ်ၵၢင်ႉသဵင်မၼ်းၼႄဝႆႉၶႃႈဢေႃႈ။ ၶိုၼ်းၵႂႃႇဝၢင်းဢေႈ ၸဝ်ႈၼၢင်းႁဝ်းဢဝ်ယဝ်ႉ ၵၢင်ႉသဵင်သိုဝ်ႉၼႆႉၼႆၼႃႇ ၶိုၼ်းဢဝ်ပၼ်မၼ်းၼႄ တုင်ႇထိုၵ်ႈၵေႃႈ ၶႂ်ႈၶၢႆမိူဝ်ႈလႂ်ၵေႃႈ ၶၢႆလႃႈ ဝႃႈၼႆဢေႃႈၼႃႇ။ ဢေႃႈ ဢေႃႈ ၶဝ်ဢဝ်မႃးၼႆႉ ၵေႃႈဝႃႈဢဝ်လႄႈၼႆႉ ၸဝ်ႈၼၢင်းႁဝ်း တိုၼ်းၵဵဝ်ႇလူင်ၵၢင်ႉသဵင်ၼႆႉၼႆႉ ပၼ်ၸဝ်ႈမၼ်းၶိုၼ်းယဝ်ႉ မႃး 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 ဢေႃႈ ပီႈဢဝ်ၶဝ်မိူဝ်းၵႆၶႃႈ ၵၢင်ႉသဵင်သဵင်ၼႆႉတႄႉ ၼမ်ႉၵေႃႈဢမ်ႇလီၶႃႈဝႃႈ။ ၸဝ်ႈၼၢင်းႁဝ်းတူၺ်းၵေႃႈ ပေႃးမႅၼ်ႈၼႃႈမႅၼ်ႈတႃၶႃႈဝႃႈ။ ဢဝ်မိူဝ်းၼႆႉၵေႃႈ လႆႈတၢင်ႇဝႃႈ ဢဝ်မိူဝ်းၸဝ်ႈၼၢင်းတူၺ်းတူၺ်းလႄႈ ၵၢင်ႉသဵင်သဵင်သူၸဝ်ႈၼႆႉ မၼ်းၶႂ်ႈၶဝ်ႈဝၼ်းႁူဝ်လီၵႂႃႇၵူႈၶႃႈ ၼၢင်းၼႃႈၼၢင်းလုၵ်ႉဝႆႉၶႃႈၼႆႉ။ မၢင်ၵမ်းမၼ်းၵေႃႈၶႂ်ႈႁႆႈဝႆႉၶႃႈ။ ပေႃးလႆႈလုၵ်ႉပၢႆႈဢွၵ်ႇ ၶဝ်ႈမိူဝ်းၼႂ်းလုၵ်ႉလႄႈ ၸဵတ်ႉၼႃႈၸဵတ်ႉတႃမႃးၼႆႉ ဢဝ်ၶႃႈၼၢင်းဢဝ်မႃးပၼ်ပီႈၶႃႈ။ ၸႂ်ႈႁိုဝ်ၶႃႈ ဢဝ်ၶိုၼ်းမိူဝ်းၶႂ်ႈၶၢႆ ၽိူဝ်ႇၶၢႆၶႃႈဝႃႈ။ လီဢေႃႈၼွင်ႉဢိူၺ်း ႁဝ်းပွင်ႇတႅမ်ႈၸႂ်ၼႃႇ ႁဝ်းလၢတ်ႈၼႄသူၼႃႇ ၸဝ်ႈၼၢင်းသူၼႆႉ ပဵၼ်မႄႈယိင်းမိူဝ်ႈၵွၼ်ႇၼိုင်ႈ မိူဝ်ႈတႄႉမိူဝ်ႈဝၢႆးဢႃႈ မိူဝ်ႈယၢမ်းၼၼ်ႉၼႃႇ တႅမ်ႈလိၵ်ႈဝႆႉပၼ်ၵၼ်ႁေ ဝႃႈၸဵတ်း မိူဝ်ႈလိူၼ်ပၢႆ 7 ဝၼ်း ပေႃးတၼ်းၵေႃႈ ထူပ်းၵၼ် တေလႆႈထူပ်းဝႃႈ ပေႃးဢမ်ႇတၼ်းထူပ်းၵၼ်ၵေႃႈ ႁႂ်ႈလႆႈမီးဢၽၢင်ႉပၼ်ၵၼ်ဝႃႈ။ မိူဝ်ႈလဵဝ်ၼႆႉ 7 ဝၼ်း လိူၼ်ပၢႆ 7 ဝၼ်း သမ်ႉပေႃးလႆႈယဝ်ႉ ဢမ်ႇပၼ်ႁၼ်ၼႃႈ ဢမ်ႇပၼ်ႁၼ်တႃ ဢမ်ႇပၼ်လၢတ်ႈၸႃတေႃႇ ဢမ်ႇပၼ်ႁူ ဢမ်ႇပၼ်တူၺ်း ႁိူၼ်းပဵၼ်ႁိုဝ် ႁေႃပဵၼ်ႁိုဝ် တီႈသဝ်းပဵၼ်ႁိုဝ်ၵေႃႈ ဢမ်ႇပၼ်မိူဝ်းတူၺ်း။ သမ်ႉဢဝ်ၵၢင်ႉသဵင်ပၼ်ၶိုၼ်းမႃးႁေ သင်ဝႃႈၸႂ်ႉၶၢႆၵႃႈလႂ်ၶၢႆၵႃႈလႂ်တႄႉ ပဵၼ်ႁင်းၼႃႇဢိူဝ်ႈ။ သူမိူဝ်းဝၢင်းသိုဝ်ႈသိုဝ်ႈ ႁဝ်းလႆႈပဵၼ်ၽူဝ်မၼ်းၼႃႇ ၸူဝ်ႈတုၵ်ႉၶဢႃႈ။ ဝူတ်ႈဢၼ်ၵဝ်လႆႈမႃးၼႆႉ ၸဝ်ႈၼၢင်းသူၶၢမ်ႇၼႆႉ သိုပ်ႇသိုပ်ႇ ဝူတ်ႈမီးလၢႆမဵဝ်း မီးၼမ်ၼႃႇ။ ဢေႃႈ ဝူတ်ႈဢၼ်ၵွႆးၵွႆးၶႃႈလႃႇ ပီႈဢဝ်မႃးၼၼ်ႉ ပဵၼ်ဝူတ်ႈဢၼ်ၶႃႈလႃႇၼၼ်ႉ ဝူတ်ႈမႃယိူင်း ဝူတ်ႈသိူဝ်ယိူင်း ဝူတ်ႈမႅင်းမွၼ်းယိူင်း ဝူတ်ႈႁိင်ႇႁွႆယိူင်း ဝူတ်ႈၵဝ်ယိူင်း ၵမ်းဢဝ်ဝူတ်ႈႁိုင်ဝူတ်ႈဢီႈၸိၵ်း ဢဝ်မႃး မိူဝ်းမွၵ်ႇႁေ ၵဝ်တေပၢႆႈ ၵဝ်တေမိူဝ်း မႃးႁေ မၼ်းဝႃႈ ဢိူဝ်ႈ သူလႃႇ ဢဵၼ်ဝႃႈ ဢေႃႈ ၸဝ်ႈၼၢင်းႁဝ်း ထွမ်ႇလီလီၶႃႈ မၼ်းၵႂၢင်ႈၶဝ်ဝႃႈ မၼ်းပဵၼ်ၽူဝ်ၸဝ်ႈၼၢင်းတႄႉတႄႉၶဝ်ဝႃႈ ၼၼ်ႉၵေႃႈသႃႇ တႃၵေႃႈသႂ် ၸႂ်ၵေႃႈမျၢတ်ႈ မေႃလၢတ်ႈယႃႉၶႃႈ မေႃဝႃႈၼႃႇ ဢၼ်မၼ်းမႃးၼႆႉ ဢမ်ႇၸႂ်ႈဝႃႈမႃးငၢႆႈဝႆႉၶဝ်ဝႃႈ ၸႂ်ႉၸဝ်ႈၼၢင်းႁဝ်းဢဝ်ဝူတ်ႈၶဝ်ဝႃႈ ဢူဝ်ႈ ဝူတ်ႈလီလႃႇၼေႃႈ ဝူတ်ႈမၼ်းႁေ ဝူတ်ႈမႃႁေ ဝူတ်ႈသိူဝ်ႁေ ဝူတ်ႈမႅင်းမူၼ်းႁေ ဝူတ်ႈႁိင်ႇႁွႆႁေ ၸိူဝ်းၼႆႉ ၸဝ်ႈၼၢင်းဢဝ်သိုဝ်ႈသိုဝ်ႈၶဝ်ဝႃႈ ဢလူဝ်း ဢဝ်ၸွင်ႇယၢင်ႇမၼ်းႁႅင်းသိူဝ် မၼ်းႁႅင်းႁင်းမႃ မၼ်းႁႅင်းမႅင်းမူၼ်းႁိင်ႇႁွႆ သမ်ႉမႃးၸႂ်ႉၵဝ်ၸွႆႈမၼ်းၵေႃႈလီၸဝ်ႈလႃႈ ၵႂႃႇဝၢင်းမႃးၵႃႈၼႆႉ ၼႆႉလႄႈ မႃးၸႂ်ႉၵဝ်မူတ်းလႄႈ ဝႃႈၶဝ်ဝႃႈမႃး မႃးလႄႈၼႃႇ ႁဝ်းမႃးၵမ်းလဵဝ် ႁဝ်းၵေႃႈမႃးလွၵ်ႇၸဵတ်းၵေႃႉလူး ဝႃႈလႄႈဝႃႈ ပေႃးႁၼ်ၶဝ်မႃးၵေႃႈ မႃးႁဵတ်းဢၢင်ႈဢွၵ်ႇပၢၵ်ႇဝႃႈ ဢိူဝ်ႈ သူမႃးၵေႃႈ ၶဝ်သင်ႇမႃးသူၵေႃႈပၢၼ်ၼႃႇ ၶဝ်ဢၢင်ႈပၢၵ်ႇၸိူင်ႉၼႆလႄႈ သူမႃးၵေႃႈပၢၼ်ၼႃႇ ယႃႇၵႃႈၶႃႈ ယႃႇၵႃႈၶႃႈ ၵွပ်ႈတူဝ်ၼႃႈၶႃႈ ၸဵတ်းၼႃႈၼႆႉၶႃႈ မႃးပၢင်းတီႈသူမိူဝ်းၶဝ်ဝႃႈၼႆ ဢမ်ႇသိူဝ်းၵေႃႈ ဝႆႉၸႂ်ၸူမ်းၶဝ်ဝႃႈ မႅၼ်ႈလူမ်းၵေႃႈ ဝႆႉၸႂ်သိုဝ်ႈၸႂ်သႂ်ၶဝ်ဝႃႈ ပီႈၼွင်ႉၵေႃႈ မိူဝ်းဢၼ်ၼၼ်ႉၼၢင်းၵမ်းၶဝ်ဝႃႈ မႃးၶႃႈ မႃးၶႃႈ ၵမ်းမႃးမိူဝ်း ၵမ်းမိူဝ်း ဝူတ်ႈၶဝ် ဢဝ်သိုဝ်ႈသိုဝ်ႈလႃႈ ဢူဝ်ႈ ဝူတ်ႈၵေႃႈ မၼ်းၸွႆႈၶဝ်ဝႃႈ ၸွႆႈၵေႃႈ ၶဝ်ပၢႆႈ ၶဝ်ပၢႆႈယၢႆႈပၢၵ်ႇၶႃႈ ၶႃႈ မိူဝ်ႈလႂ် မိူဝ်ႈၸၢတ်ႈၵွၼ်ႇ ၸဝ်ႈၼၢင်းၼႆႉၶႃႈ မိူဝ်ႈၶၢမ်ႈပၢၼ်ၼႆႉၶႃႈ ၸဝ်ႈၼၢင်းၸဝ်ႈမႃးၽိတ်ႈမႃးပႃးမိူဝ်းၶႃႈ ဝႃႈလႃႈ ၵမ်းမိူဝ်း ၵမ်းမိူဝ်း ၸဝ်ႈၼၢင်းသူၼၼ်ႉ မိူဝ်းၼႃႇ တႅမ်ႈလိၵ်ႈဝႆႉပၼ်ၵဝ် လိူၼ်ပၢႆ 7 ဝၼ်း ႁႂ်ႈထူပ်းၵၼ် တေထူပ်းမၼ်းပၼ်ၵဝ် ထူပ်းဝႃႈ သင်ၵႂႃႇပႃးမႃး ပၼ်ၵႃႈသင်မႃး ၶႂ်ႈၶၢႆၵႃႈလႂ်ၶၢႆ သင်တၢႆၵေႃႈ ၵဝ်တၢႆ ၵဝ်ၵႂႃႇ ၵဝ်ၵႂႃႇ ဢဝ်ယႂ်ႇၵႂႃႇ ထမ်းမႃးၶႃႈ ဢဝ်လႆႈဢိတ်းၶဝ် ဢဝ်လႆႈဢိတ်းၶဝ် သီႇၵေႃႉ ၸၢၵ်ႈလႆႈသၢမ်ၵေႃႉဢိတ်းလႄႈ သႂ်ႇၵႂႃႇ ၶၢႆသွင်ၵေႃႉ သွင်ၵေႃႉၼေႃႈ ၵူၼ်းၼၼ်ႉ သၢမ်ၵေႃႉဢိတ်း ႁိုဝ်မႂ်ႇ မၼ်းၵေႃႈႁဵတ်းၵျၢင်ႉၶႂ်ႈပေႉၶဝ်ဝႃႈ ၸုၵ်းတွင်ႈၼွင်ႉ တွင်ႈၼွင်ႉၼႃႇ မႂ်ႇဢေႃႈ ၶဝ်မႃးဢဝ်ဝႆႉ ၸၼ်လင်ၶိုၼ်ႈႁူဝ်မႃးဢေႃႈ။ မၼ်းၵေႃႈႁဵတ်းၼမ်ႉတႃၼမ်ႉတၢင်ႇ ၶႂ်ႈလၵ်ႉၶႂ်ႈၸႃၶဝ်မႃး ၼၢင်းၶဝ်ၵေႃႈသိုဝ်ႉၵေႃႈတူဝ်ၸၢင်ႈသိုဝ်ႉဝႆႉႁွင်ႉ ၼမ်ႉတဝ်ႈလိၼ်သုမ်ႇတမ်း ၵေႃႈၶမ်းသုမ်ႇသႂ်ႇဢေႃႈ။ ပေႃးငိုၼ်းမိူဝ်ႈၶၢမ်ႇတၢင်းတႆး ႁႂ်ႈဝႃႈဝႃႈ ၶႅမ်ႉသိုဝ်ႉယဝ်ႉၼႃႇ ၼႃႇ ၶၢင်ႈတဝ်ႈလိၼ်ၼႃႇ ငဝ်းမိူဝ်ႈၼိုင်ႈ မၢပ်ႇတႄႉလူး။ မၼ်းၸဝ်ႈတႄႉ ဢဝ်ပႆထိုင်တၢင်းၶိူဝ်းၶွင် ၶူဝ်းပေႃးမီးၶျႃးၶျေႃႇ ယဝ်ႉၵႂႃႇၵႃႈထႆးလႄႈ လီၼမ်ၸႂ် ၵေႃႈလႆႈဢဝ်မႃး ဢဝ်ၼင်ႇၼိူဝ်တၼ်းသဵၼေႃႈ ဢဝ်ၼင်ႇတၼ်းသဵလႄႈ ပီႈၼႆႉ မၼ်းဢဝ်ဢီႈဢေႃးမႃး မႃးၼင်ႇၼိူဝ်တၼ်းသဵ ၵူမ်ႈၼႃႈႁႅင်းႁႂ်ႈလၢတ်ႈတေႃႇ ၼၢင်းဢႃႈ ၽူႈၶဝ်ႁၢင်ႈတီႈလႂ်ၵေႃႈ ယူႇလီၵိၼ်ဝၢၼ်ၶႃႈၼေႃႈ ပီႈဢဝ်ၼေႃႈ ၼႆႉၵေႃႈ ပႆႇတၵ်ႉသဵင်ႈ ၶႃႈ ၽၢတ်ႇၵၼ်မႃးလႄႈ ၽၢတ်ႇၵၼ်မႃးလႄႈ လိူၼ်ပၢႆ 7 ဝၼ်း တၼ်းလၢတ်ႈတေႃႇၼွင်ႉ လၢတ်ႈတေႃႇၽႂ်ၼႂ်းၸႂ်လႄႈ တၼ်းတေႃႇၶဝ်ၶႃႈလႃႇပီႈ လႄႈ ၵေႃႈတၵ်ႉသဵင်ႈ ပီႈၼိုင်ႈၶႃႈလႃႇပီႈဢိူၺ်း ပီႈၼိုင်ႈၶႃႈလႃႇပီႈဢိူၺ်း ဝႃႈလႃႈၵေႃႈ ၸႂ်ၼၼ်ႉ ၸၢင်ႈလႃႇ လိူဝ်ၵိူဝ်လႄႈ ၽဵတ်းၼႃႇ လိူဝ်မၢၵ်ႇၽဵတ်းလႄႈ ၸွင်ႇဝႃႈ ၸႂ်ၼၼ်ႉ ၶႂ်ႈလၢတ်ႈတေႃႇၼၢင်းဢိတ်းၶႃႈပီႈ ၸႂ်ၶႂ်ႈလၢတ်ႈတေႃႇၼၢင်း ၶႂ်ႈႁႃၼၢင်းဢီႈသင် ၸႂ်ၸိုဝ်ႈႁဝ်း သမ်ႉမႃးႁဝ်းဢီႈသင်ၶႃႈလႃႇ မႃးႁၼ်ၼႃႈႁၼ်တႃ ဢမ်ႇလၢတ်ႈဢမ်ႇၸႃၼႆႉ ၸႂ်မီးလွင်ႈဢူႈၸိူဝ်းဢိူဝ်ႈ ၸႂ်မီးလွင်ႈမႆႈၸႂ်ၸိူဝ်းၶႃႈလႃႇပီႈ လၢတ်ႈၼႄၶႃႈလူး။ ဢႃႇလႃႇ ႁဝ်းမႆႈၸႂ်ၼႃႇၼႃႇ ဢၼ်ႁဝ်းမႆႈၸႂ်ၼႆႉတႄႉ တႃႇတေၶၢႆၵႂၢမ်းသဵင်ႁႂ်ႈလႄႈ သိုဝ်ႉၵိၼ်သိုဝ်ႉယမ်ႉၼႆဝႆႉ။ ဢေႃႈ ၵႂၢမ်းသဵင်ၼၼ်ႉ ၶႃႈဝႃႈၶၢႆပၼ်ပိူၼ်ႈၼႃႇ ၸဝ်ႈမီးၵႃႈလႂ် ဝႆႉၸႂ်ပၼ်ၸဝ်ႈၶိုၼ်းၶႃႈဢေႃႈ။ ပၼ်မႃး တေမိူၼ်ၼႃႇၵႆႈဢႃႈ ၶႂ်ႈလႆႈၵေႃႈႁဵတ်း ၶႂ်ႈလႆႈပၼ်ၶိုၼ်းၵႂႃႇ လၢတ်ႈႁႂ်ႈလၢတ်ႈပွင်ႇ ႁႂ်ႈပွင်ႇ ႁႂ်ႈသူၼွင်ႉၶႃႈမႃး ဝူတ်ႉဝူတ်ႉၼွင်ႉမႃး ၼမ်ၼႃႇ ၶဝ်ၶႃႈဝူတ်ႉၼၵ်းၵႅမ်ႇလီ ၶႃႈၽြႃးလႃႇပီႈ တူၵ်းငရၢႆးဢိူဝ်ႈ ၶႃႈပၢၵ်ႇၸႃႉ ဢလူဝ်း လၢတ်ႈလႄႇၼၢင်း ပၢၵ်ႇလႄႇတၢင်းၸႅင်ႈၶွင် လွင်ႈဝူၼ်ႉ လွင်ႈဝူၼ်ႉ လွင်ႈဢွၼ်ႇ ၼႃႈၶၢဝ်ၶွင် ႁူႉသႂ်ႇလွင်ႈတၢင်းမၼ်း။ ဝႃႈၵႃႈတၢင်ႇသွင်ႇၵဝ် ပီႈၵႅၼ်ႇၸဝ်ႈ လၢတ်ႈပေႃးၽွင်ႈၵၢင်ၸႂ် ဢၼ်ဝႃႈဝူတ်ႈဝူတ်ႈဢၼ်ၼၼ်ႉ ဢၵျွင်းၼႄပၼ်ဝႃႈ ၼႃႇမၢၵ်ႇတႃသေလႄႈ ပီႈ ဝူတ်ႈၼၼ်ႉဝူတ်ႈဢၼ်ၶႃႈ။ ၼိုင်ႈ ဝူတ်ႈဢၼ်ႁဝ်းမႆႈၸႂ်ယွၼ်ႉသူလႄႈ မႃးႁႃသူ။ သွင် ႁဝ်းဢဝ်မႃႁဝ်းၶၢမ်ႈၼမ်ႉ မႃႁႅင်းပႅၵ်ႇတၢႆ။ သၢမ် သိူဝ်မႃးၵိၼ်မႃ ႁဝ်းမႃးၸွမ်းသိူဝ် သိူဝ်မႃးၽႃႇ ႁၢဝ်ႈႁူးသိူဝ် သိူဝ်မႃးသူင်ႇႁဝ်းလႆႈ သိူဝ်တၢႆ။ သၢမ် မႅင်းမူၼ်းမႃးၵိၼ်သိူဝ် မႅင်းမူၼ်းဢသၢၵ်ႈသိၵေႇ မႅင်းမူၼ်းတၢႆယွၼ်ႉႁဝ်း။ သီႇ ႁိင်ႇႁွႆႈ ၼႆႉၵေႃႈ ၸွႆႈႁဝ်းဢဝ်မႃး မၼ်းၵေႃႈမႅင်းမူၼ်း။ ႁႃႈ ပႃႈထႅင်ႈမူတ်ႉ မႃးၶူတ်ႉႁူဝ်ၼမ်ႉမေႃႇသူယူႇၵႃႈၼၼ်ႉ။ ၼႆႉၵေႃႈ လႄႈၵေႃႈ ဝူတ်ႈသီႇႁႃႈပိူင်ႁႃႈႁူၵ်းမဵဝ်းၼႆႉ ဝႆႉၸႂ်ဝႆႉၶေႃး ၶႃႈမႃးဝႆႉၼႃႇ။ ဝူတ်ႈႁဝ်းၵေႃႈ ဢဝ်ၵႂႃႇမူတ်းမူတ်းၼႃႇ မီး ၸႂ်ႈႁိုဝ် ႁဝ်းတႄႉ တေမိူဝ်းယဝ်ႉၼႃႇ ၵႂၢမ်းသႅင် ပိူၼ်ႈသိုဝ်ႉၶၢႆလႄႈၵေႃႈ ႁဝ်းတေပၼ်ၸဝ်ႈၵေႃႈ ပၼ်လႆႈ ဢဝ်ဝႆႉ ၼႆႉၸႃႉ ဢဝ်ၵႂႃႇတိုဝ်း ထုၵ်ႇမိုဝ်းသူပိူၼ်ႈလီၼႃႇ ယႃႇဝႃႈၼၼ်ႁေ ၵမ်းၶႃႈ ၼႂ်းလိၵ်ႈၼၼ်ႉ တႅမ်ႈဝႆႉ ပီႈဢမ်ႇတွင်းႁႂ်ႈၼႂ်းၸႂ်ဢႃႈ တွင်းတႄႉတွင်း သူလၢတ်ႈၵႂၢမ်းတွင်းၵႂၢမ်းလူင် ၶႂ်ႈၵႂႃႇၼႆၵေႃႈၵႂႃႇၼႆ ပၼ်ၵႂၢမ်းသႅင်ၵႂႃႇၼႆ ၶႂ်ႈၶၢႆ ဢမ်ႇယၢႆႈၼႃႇႁိုဝ်။ ၽႂ်တေၶႂ်ႈၶိုၼ်းမႃးလႃႇ၊ ၽႂ်တေၶႂ်ႈယၢပ်ႇၵၼ်လႃႇ၊ ၽႂ်တေၶႂ်ႈႁၼ်ၼႃႇ၊ ၽႂ်တေၶႂ်ႈတူၺ်းၼႃႇလႃႇ။ ၸႂ်ႈၶႃႈလႃႇ။ ဢမ်ႇႁပ်ႉၵေႃႈယိၼ်းၸူး၊ ၶႂ်ႈဢုပ်ႇၵေႃႈမႃး၊ ၶႂ်ႈဢုပ်ႇၵေႃႈယိၼ်းၸူမ်းၶႃႈၼေႃႈ၊ မႅၼ်ႈလူင်ၵေႃႈယိၼ်းလၢတ်ႈၶႃႈလႄႈ ၸႂ်ႈႁိုဝ်။ မႂ်ႇၸႂ်လီလီၶႃႈ၊ ၽၢတ်ႇၵၼ်ပီပႆႇလႆႈၶႃႈလူး။ လိူၼ်ပၢႆ 7 ဝၼ်းဝႆႉ ႁဝ်းၶႃႈၵေႃႈမႃး ဢဝ်မႃးၵူၼ်းၼႂ်းၵွင်ႈ ႁေႃၼႂ်းလိၼ် ၵိၼ်ၼႂ်းတႃ ႁဝ်းၶႃႈၵေႃႈမႃးယူႇၼႂ်းတိူၼ်ၼႂ်းၶိူဝ်းပိူၼ်ႈ ၵေႃႈမႃးႁႃႁဝ်းၶႃႈၵေႃႈ ၸိူင်ႉၼႆ။ မႂ်ႇၸႂ်ႁပ်ႉပီႈၵွႆးပီႈမႃးလႄႈ ဢမ်ႇႁပ်ႉလွင်ႈလႄႈၵေႃႈ သမ်ႉဝႃႈပၼ်ဝူၼ်ႉလႄႈၵေႃႈ ႁဝ်းၶႃႈတၢမ်ႇလႄႈ ပေႃးတူၵ်းငရၢႆး ပီႈဢမ်ႇၸႂ်ႈၵေႃႉၸၢႆး ပီႈဢမ်ႇဢဝ်ဝူၼ်ႉလႄႈၵေႃႈ ပၼ်ၼၢင်းဢဝ်ဝူၼ်ႉသဵင်ႈသဵင်ႈၵေႃႈ ၸၢင်ႈပဵၼ်ၶႃႈလႃႈ။ ၼၼ်ႉတႄႉ ပေႃးႁပ်ႉၼွင်ႉၵေႃႈ ဝႆႉၵႂႃႇ ပေႃးဢဝ်သူလူး ဝူၼ်ႉၸိူင်ႉၼၼ် တေပၼ်ၽႂ်လႃႇ ပေႃးၼၼ် လၢတ်ႈလီလီလူး။ ဝူၼ်ႉမူတ်းၵေႃႈ မူတ်းၶၢမ်ႇၼေႃႈ၊ ဝူၼ်ႉမႅင်းမူၼ်းၵေႃႈ မႅင်းမူၼ်းၶၢမ်ႇၼေႃႈ၊ ဝူၼ်ႉသိူဝ်ၵေႃႈ သိူဝ်ၶၢမ်ႇၼေႃႈ၊ ဝူၼ်ႉမႃၵေႃႈ မႃၶၢမ်ႇၼေႃႈ၊ ဝူၼ်ႉႁဝ်းၵေႃႈ ႁဝ်းၶၢမ်ႇၼႆၼေႃႈ။ ယႂ်ႇႁိုဝ် ဝူၼ်ႉႁဝ်းၵေႃႈ ၶၢမ်ႇၵေႃႈလႆႈယဝ်ႉၼေႃႈ၊ ၸႅင်ႈလႅင်းၼႃႇ၊ ပေႃးသူဢဝ်တႄႉ ဢဝ်ဢႃႈ ဢဝ်ဢႃႈ ပေႃးဝူၼ်ႉၽႂ်ၵွင်ၶၢမ်ႇၵၢင်ႇ ၽႂ်ၵွင်တူၺ်း လွၵ်းၽႂ်ၵွင်ၶီႇ ပေႃးဢီႇၼၢင်းလႄႈ ၼၢင်းလႄႈ ၺႃးဝူၼ်ႉၽႂ်တႅမ်ႈယၢင်ႇၶႃႈ။ လွၵ်းသူတီႈဝူၼ်ႉ ပီႈဢဝ် ပီႈဢဝ်ၵေႃႈ ၶိုၼ်းၶၢမ်ႇၵၼ်ၼေႃႈ။ ၸႃႉပဵၼ်ၼၼ်လႄႈ ပီႈ ဢဝ်ၵၼ်ပဵၼ်ယဝ်ႉလႄႈ ဝႆႉၵေႃႈ ၸူမ်းၸူမ်းၸိူဝ်းၸိူဝ်းၵၼ်လႆႈ။ လိူၼ်ပၢႆ 7 မၼ်းလႆႈၺႃးၵၼ်တႄႉၼေႃႈ။ ၵုသူဝ်ႇၶႃႈၼေႃႈ။ ၼၢင်းဢိူၺ်း လၢတ်ႈၼေႃႈ ႁဝ်းဝၢင်းသူ ယႃႇပေၵိၼ်လဝ်ႈၼႆ။ ႁဝ်းၵိၼ်လူး ၼၢင်းဢိူၺ်း။ ပိူၼ်ႈဝႆႉၸႂ်လၵ်းႁႂ်ႈလႆႈ ပိူၼ်ႈသႂ်ႇၼႂ်းၽၵ်းၼႂ်းၶဝ်ႈ ၵိၼ်ၵပ်းလဝ်ႈၼႆ ႁဝ်းၵိၼ်ၶဝ်ႈၵေႃႈ ၵပ်းၽၵ်းၵူၺ်းလူး။ ဢမ်ႇၸႂ်ႈႁိုဝ်လႄႈ လႆႈၵိၼ်ပဵၼ်ၵႂႃႇ ၼၢင်းႁွင်ႇႁဵတ်းလႆႈႁင်းပီႈတေႃႇၼႆႉယူႇ ၼႆဝႃႈ။ ဢေႃႈ ယူႇဝႃႈ ပီႈႁဝ်းၶဝ် ၸႂ်ပျေႃႇႁႂ်ႈလႆႈၵိၼ် ၸႂ်သိူဝ်းႁႂ်ႈလႆႈၵိၼ်ၼေႃႈ ၼေႃႈ။ မၼ်းပဵၼ်ၸိူင်ႉၼၼ် ႁဝ်းႁၼ်ၼႆ ႁဝ်းၵေႃႈၵိၼ်ဢဝ်သိၼ်လူႉ ႁဝ်းမူၼ်းလဵဝ်ၵိၼ်သိၼ်ႁႃႉ။ ၸဝ်ႈဝႃႈ ၸဝ်ႈၸႂ်ၵိၼ် ၸႂ်ၵိၼ် ၸဝ်ႈၵဝ်ႇၶဝ်ၵဝ်ႇၽၵ်းလႆႈပဵၼ်ၼႃႇ ၼႆလႄႈ ပီႈၵၼ်မၼ်း မၼ်းၼႆႉၼေႃႈ ၼႆလႄႈ ဢဝ်ၵၼ်ယဝ်ႉၼႃႇၼေႃႈ။ ယွၼ်းၼႃႇ ၶႃႈၼႆႉ ၵူႈပွၵ်ႈၼႆႉ ပေႃး 7 ဝၼ်း ၵႆႉမိူဝ်းၶႃႈၸႃႉပေႃႈၶဝ် ပေႃး 7 ဝၼ်း ၵႆႉမိူဝ်းၶႃႈၸႃႉပေႃႈၶဝ် ၵမ်းၼႆႉ လႆႈပဵၼ် 3-7 ဝၼ်းၵေႃႈ မိူဝ်းၼႃႇ ပေႃးမၼ်းၼေႃႈ ၵမ်းၼႆႉ ပဵၼ်ႁူဝ်ပႃး ၵမ်းၼႆႉ ဢုၵ်ႉၵဝႃႇ ဢီႇၼၢင်းၼႆႉ 7 ဝၼ်း 7 ဝၼ်း ၵႆႉမႃး ၶႃႈၸႃႉၵဝ် မႃးၼႄၵဝ် မိူဝ်ႈလဵဝ်ၼႆႉ လႆႈ 3-7 ဝၼ်းယဝ်ႉ 21 ဝၼ်းယဝ်ႉ မႃး သူၵႂႃႇထၢမ်လူး ၸဝ်ႈၼၢင်းၼႂ်းႁေႃၼႆႉ မၼ်းပဵၼ်သင် ၵမ်းၼႆႉ ၸဝ်ႈၼၢင်းၼႂ်းႁေႃၶဝ် လႆလူင်းမႃး ပေႃးလႆလူင်းမႃး ပေႃးလႆႈၵႂႃႇမႆႈ ဢေႃႈ ပိူၼ်ႈဝႃႈ ၶႂ်ႈႁဝ်းဢၼ်ၼၼ်ႉ ပေႃး 7 ဝၼ်းၼႆႉ ၵႆႉမိူဝ်းၵၼ်ႇတေႃးပေႃႈ ၵႆႉမိူဝ်းၶႃႈၸႃႉပေႃႈ ၵႆႉမိူဝ်းတင်ႈလီၸႃႉပေႃႈၼႆလႄႈ မိူဝ်ႈလဵဝ်ၼႆႉ လႆႈ 21 ဝၼ်းၼႆႉ ၼၢင်းမိူဝ်းလႄႈ မိူဝ်ႈလဵဝ်ၼႆႉ ပေႃႈၸႂ်ႉပိူၼ်ႈမႃးၶႂ်ႈဢေႃႈၼႆ တွင်းတႄႇႁဝ်းၶႃႈ တေမိူဝ်းဢႃႈ မိူဝ်း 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 တိုၼ်းမိူဝ်း တိုၼ်းမိူဝ်း မိူဝ်း တိုၼ်းမိူဝ်းလႃႈလႃႈ ဢဝ်ၶႂ်ႈမႃး ၶႂ်ႈၵေႃႈမႃး ၶႂ်ႈလႃႈ မိူဝ်း ၶႃႈၵေႃႈ မိူဝ်းၼႂ်းလုၵ်ႈၼေႃႈ မိူဝ်းယူႇၼႂ်းလုၵ်ႈ ၶိုၼ်ႈမႃး ဢေႃႈ ၸဝ်ႈၼၢင်းၵေႃႈ ဢၢႆႈၼွင်ႉၶဝ် ဢေႃႈ ၸဝ်ႈၼၢင်း မိူဝ်းၼႂ်းလုၵ်ႈဢေႃႈ ၶိုၼ်ႈပႆၵပ်းယူႇ ၶဝ်ၵေႃႈမိူဝ်း ဢေႃႈ ၸဝ်ႈၼၢင်းၶဝ် ၶိုၼ်ႈၼႂ်းၼႂ်းဢေႃႈ ဢေႃႈ ၸဝ်ႈၼၢင်းႁဝ်းၶႃႈ တူဝ်လူင်တူဝ်ပဵၼ်ၸဝ်ႈ ၸဝ်ႈမႃးၶႆႈဢေႃႈ ပေႃးၽႃႉၶႃႈမႄႈၵေႃႈ ၸဝ်ႈမႃးႁွင်ႉဢေႃႈ ၶႃႈၼွင်ႉႁဝ်းၶဝ် မႃးၵိၼ်ၵၢၼ်ၸဝ်ႈၼၢင်းမိူဝ်းဢေႃႈ သူမိူဝ်းလႃႈ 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 ဢူဝ်ႈ မၼ်းမီးသွင်ၵေႃႉ သူဢဝ်သိုဝ်ႈသိုဝ်ႈလူး ယၢင်ႇၼၼ် မၼ်းမီးသွင်ၵေႃႉ ၼၼ်ႉလူးၵူၺ်း။ ၸႂ်ႈႁဝ်းမိူဝ်းၼႆႉ ၸႂ်ႈႁဝ်းမိူဝ်းၼႆႉ ၸႂ်ႈသူမၼ်း ၸႂ်ႈၵၼ်ၼႆႉလႃႈ လူဝႃႈၶဝ်သိုဝ်ႈလူး။ ဢေႃႈ ဢီႈၼွင်ႉဢိူၺ်း ၶဝ်သူင်ႇမႃး ၶဝ်ၵေႃႈပွၵ်ႈသူၼ်ၵေႃႈ မိူဝ်ႈလဵဝ်ၼႆႉ ႁူဝ်မႃးၶႆႈ ႁူဝ်မႃးဢၼ်မၼ်း မႃးယဝ်ႉ လဵဝ် ဢဝ်မႃးယၢမ်းၵၼ်ယဝ်ႉ လႄႈ မႃးမိူၼ်ၵၼ်ၵေႃႈ ဢေႃႈ တႄႉၵႃႈလႄႈ ၶဝ်ၵေႃႈ ပိၵ်ႉၵိဝ် ပိၵ်ႉၵိဝ်လႄႈၼေႃႈ လႅၼ်ႈလူင်းမိူဝ်းၽၢႆႇတီႈၵွင်ႈၸၢၵ်ႈလီၼႆႉ ဢူဝ်ႈ လႅၼ်ႈ ၵေႃႈမိူဝ်းၵၼ် ဢေႃႈ မၼ်းၼင်ႈမႃးၶႃႈ မီးဢၼ်ၵူၼ်းဢၼ်သၢၼ်ႇတေႃႇၼႃႈ တဵၵ်းဝႆႉမႃးၶႃႈၼေႃႈ ဢဝ်မႃးတဵၵ်းဝႆႉ ဢေႃႈ ၽူဝ်မၼ်းဢေႃႈ ႁိူဝ်ႉ ၵေႃႈလႄႈ ပဵၼ်ၽူဝ်မၼ်းဢႃႈ ၼမ်ႉမၢတ်ႈၼမ်ႉလီလမ်လီယမ် ပႃႇမၢတ်ႈၼႃႈယမ်ၶဝ်ဢႃႈ မၢတ်ႈၶဝ်ၸႂ်မၢတ်ႈၶဝ်ဢႃႈ ဝႆႉၸႂ်မႃးဢဝ် ယူႇလၢင်းၵေႃႈလႆႈ ၽႅဝ်ၼေႃႈ ၶဝ်မႃးဢဝ်ယိင်းဢဝ်ယၢင်ႇဢႃႈ ၵေႃႈလႆႈဢႃႈ ဢဝ်မိူင်းမၼ်းမႃး ဢႃႈ မႃးၶဝ်မိူင်းၶဝ် မိူင်းမၼ်းမႃးလီ မိူင်းမၼ်းမႃး ၵူၼ်းၼၼ်ႉ သၢင်ႈၵူၼ်းဢႃႈ ၵေႃႈဢဝ်မႃးၶဝ်မိူင်းၶဝ် သိုဝ်ႉၶဝ်မိူင်းၼေႃႈ ယႃႇမိူင်း ၸဝ်ႈၼၢင်း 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 မီးၸဝ်ႈမီးၽူဝ်ၼႆႉ ဢေႃႈ မီးယဝ်ႉၶႃႈဢေႃႈ။ ပဵၼ်ၽူဝ်ၵဝ်ႇၶႃႈမႃးၶိုၼ်းဢေႃႈ။ မိူဝ်ႈလဵဝ်ၼႆႉ ၽူဝ်ၸဝ်ႈၼၢင်းၼၼ်ႉ ႁဝ်းမိူဝ်းၸွမ်းႁဝ်းလႄႈ ပေႃးမိူဝ်းလႆႈမႃးၶိုၼ်းဢေႃႈ။ ႁဝ်းတေမိူဝ်းၼၢင်း ႁဝ်းတေမိူဝ်းၽဵင်ႇၽၢၼ်ႇ ၽဵင်ႇၽၢၼ်ႇ ၵလႃးသလၢင်းၼႆႉ လွင်ႈတၢင်းၵူဝ်သူမႃးႁွင်ႉၼၢင်း ဢေႃႈ မိူဝ်းလႆႈဝႆးၶႃႈ ဝႃႈ မိူဝ်ႈၸၢႆးၽၢင်မၢတ်ႈလီၵေႃႈ မၢတ်ႈဢႃႈ ၵူၼ်းႁၢင်ႈလီတႃႁၢင်ႈလဝ်း သင်ဝႃႈမၢတ်ႈၵေႃႈ ပဵၼ်ၼႂ်းမိုဝ်းႁဝ်း မၢတ်ႈၼႂ်းမိုဝ်းႁဝ်း ၵူၼ်းလဝ်းယဝ်ႉၼႆ မၼ်းယူႇႁိုင် ၸပ်းၸိုင်ႈၸပ်းၽူဝ် မိူဝ်း မႃး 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 ၶိုၼ်ႈႁူဝ်မႃး သုမ်ႇမၢတ်ႈမႃး ဢဝ်မႃးၽွင်းမိူဝ်းၵေႃႈ ဢေႃႈ မၢတ်ႈမႃး မၢတ်ႈမႃးၸွမ်းလီလီဢေႃႈ ၶိုၼ်ႈႁူဝ်မႃး ဢၼ်ၼႆႉ မိူဝ်ႈၵႄႈၼႃႇ ဢေႃႈ ပေႃးလႆႈဝႃႈ ၵႄႈၼႃႇလီၶႃႈၼေႃႈ တႃႇႁဝ်းၼေႃႈ မႂ်းလႆႈပဵၼ်ၽႂ်။ ၶႃႈ ၶဝ်ပဵၼ်လုၵ်ႈၶူၺ်ၸဝ်ႈဢေႃႈ။ လုၵ်ႈၶူၺ်ၶဝ်လႆႈ မႂ်းလႆႈမႃးမင်ႇၵလႃႇမိူဝ်ႈလႂ်၊ မႂ်းလႆႈမႃးမင်ႇၵလႃႇသွင်မိူဝ်ႈလႂ်၊ မႂ်းလႆႈမႃးႁဵတ်းပွႆးၵိၼ်ၶႅမ်ႇတႅင်ႇငၢၼ်းမိူဝ်ႈလႂ်။ ဢေႃႈ ဢၼ်ၼႆႉၵေႃႈ ပိူဝ်ႈဝႃႈ လုၵ်ႈယိင်းၸဝ်ႈၼႆႉ ဢၼ်ပဵၼ်လုၵ်ႈယိင်းၸဝ်ႈၼၼ်ႉၼႆႉ ၵွပ်ႈပိူဝ်ႈဝႃႈ ဢဝ်တၢင်းသဵင်လီၼႆႉလႄႈ မိူဝ်းယူႇၼႂ်းၶၢဝ်းၶဝ်ၵူၺ်းလႄႈ ဢဝ်ပဵၼ်ပႃႇတိၵူႈတူၺ်းလႄႈ ဢဝ်ပဵၼ်လုၵ်ႈၶူၺ်လူမ်းလႄႈ ၸဝ်ႈၸူမ်းၸူမ်း ၵေႃႈလႆႈဢဝ်ႁဵတ်းၼႆၶႃႈၼေႃႈ တၢင်ႇၼေႃႈ။ ႁႃႉ ၵဝ်ဢမ်ႇၸူမ်း တီႈၵဝ်ဢမ်ႇၸူမ်းၼႆႉ မႂ်းဢမ်ႇသၢင်ႈၵိၼ်ၵဝ် မႂ်းဢမ်ႇၼပ်ႉယမ်ၵဝ်။ လုၵ်ႈၵဝ်လႆႈၵိူတ်ႇၼႂ်းတွင်ႉမႄႈၶဝ်မႃး ၼႂ်းတွင်ႉမႄႈၶဝ်ဢွၵ်ႇမႃး ယႂ်ႇမႃးၵႃႈသုင်မႃး လဵင်ႉၵူၼ်းဝႆႉပၼ်ၵူၼ်း ဝႆႉပၼ်မႅင်းမူၼ်းတွမ်လၢႆ။ လုၵ်ႈၵဝ်ၼႆႉ ၵႂႃႇတၢႆပၢၼ်သႃႇ ဢဝ်ပဵၼ်ပၢၼ်မႄႈႁိူၼ်းၼႆႉ မႃးပွႆႇမႃးပဵၼ်ပၢၼ်ၼႆႁႃႉ။ မိူဝ်ႈသင်ၶိုၼ်းမႃး ဢဝ်ၶိုၼ်းပဵၼ်ပၢၼ်မႄႈႁိူၼ်းၼႃႇ ၵူၼ်းမိူင်းၼႆႉ ၵိၼ်ၵူၼ်းၶႅၵ်ႇၸႃႉငႃးၼႆႉ မႃးဢမ်ႇၼမ်သၢင်ႈၵိၼ်ဢဝ်။ ဢၼ်ၼႆႉ တူဝ်လႄႈ မႂ်းသိုပ်ႇၶွပ်ႈပႆလႃႈ။ ဢေႃႈ ၶႃႈၵေႃႈလႆႈယွၼ်းလၢတ်ႈၵႂၢမ်းဢိတ်းၶႃႈ။ မႂ်းၶႂ်ႈလၢတ်ႈလႆႈလႃႈ။ ၶႃႈႁဝ်းၶဝ် ပဵၼ်လုၵ်ႈၶူၺ်လူမ်းၸဝ်ႈၼႆႉ ဢၼ်ၶဝ်ၶႃႈမႃးၽႅဝ်ၼႂ်းမိူင်းၼႆႉ ဢမ်ႇမႃးၽႅဝ်ၼႆႉ ဢမ်ႇမႃးၽႅဝ်ဢၢင်ႈၽႅဝ်ႁေႃၼႆႉ ဢမ်ႇၼပ်ႉသၢင်ႈၵိၼ်တႄႉၸႂ်ႈၶႃႈ။ ယွၼ်ႉပိူဝ်ႈဝႃႈ ၸဝ်ႈၵေႃႈ ဢမ်ႇႁၵ်ႉလုၵ်ႈ ဢမ်ႇႁၵ်ႉၼၢင်း ဝၢင်းဝႆႉ ပေႃးတၼ်းလုၵ်ႈ မၢၵ်ႇမႆႉမၢၵ်ႇတွၵ်ႇ ပေႃးတၼ်းလုၵ်ႈၵွၵ်ႇလုၵ်ႈၶၢမ် ၵဝ်ၶႃႈဢမ်ႇၸၢင်ႈမႃးထၢမ်တီႈၽႂ်လူး၊ ၸဝ်ႈလိုဝ်ႈပဵၼ်ၼႂ်းထိူၼ်ႇလူင်၊ ၸဝ်ႈဢမ်ႇပၼ်ဢဝ်မႃး ဢမ်ႇပၼ်ယူႇၼႂ်းဝဵင်းၶႃႈလူင်။ တေႁိုဝ်မႃးထၢမ်ၵၼ်လႃႇ၊ တေမႃးထၢမ်ၵၼ်။ ယူႇလႄႈ ပေႃးလုၵ်ႈၵဝ် လုၵ်ႈၸဝ်ႈၼႆႉ လုၵ်ႈၸဝ်ႈ ပေႃးၸဝ်ႈႁဝ်းႁၵ်ႉတႄႉ ဢဝ်ဝႆႉၼႂ်းႁၢင်ႈၼႂ်းႁေႃ ၼႂ်းဝၢၼ်ႈၼႂ်းဝဵင်းလႄႈ ၼႂ်းမဵဝ်းၼႂ်းဝၢၼ်ႈၼၼ်ႉၼၼ်ႉလႄႈ ၸဝ်ႈႁဝ်းၸင်းလႄႈ ၸဝ်ႈႁဝ်းၵေႃႈ လိုမ်းပႅတ်ႈလူင်။ ဢဝ်မိူဝ်းယူႇၼႂ်းထိူၼ်ႇၼႂ်းၶိူဝ်းပိူၼ်ႈလူင်။ ၵဝ်ၶႃႈမႃးဢဝ်ၼႆႉ ၵဝ်ၶႃႈမႃးဢဝ်ၼႂ်း တေႃႇလူင်တူၼ်ပဵၼ်ၸဝ်ႈလူင်။ ၵဝ်ၶႃႈမႃးဢဝ်ၼႂ်းထိူၼ်ႇ ၵဝ်ၶႃႈႁၵ်ႉၼႂ်းထိူၼ်ႇၼေႃႈ၊ ၵဝ်ၶႃႈႁၵ်ႉယူႇၼႂ်းထိူၼ်ႇပိူၼ်ႈၼေႃႈ။ ပေႃးၸဝ်ႈႁဝ်းပဵၼ်လုၵ်ႈၶူၺ် ဢဝ်လုၵ်ႈၶူၺ်တႄႉ ၸဝ်ႈဢဝ်လုၵ်ႈယိင်းၸဝ်ႈဝႆႉၼႂ်းႁေႃၼႆႉလႄႈ ၵဝ်ၶႃႈမႃးဢဝ်ၵၼ်လႆႈဢေႃႈ၊ မႃးၶႂ်ႈဢဝ်ၵၼ်လႆႈဢေႃႈ။ ၵဝ်ၶႃႈၼႆႉဝႃႈ ဢဝ်ၼႂ်းထိူၼ်ႇၼႂ်းၶိူဝ်းၵဝ် ၵဝ်ၶႃႈပဵၼ်လုၵ်ႈၶူၺ်လူင်ဝႆႉ။ ဢၼ်ၼႆႉ ၸဝ်ႈၸူမ်းၵႂႃႇလီ ၸူမ်းၵႂႃႇလီဢႃႈ။ ဢူဝ်း ၸဝ်ႈယွၼ်ႇမိူဝ်းဝႃႈၼႆ မႃးႁၵ်ႉၼႃႇ ႁၵ်ႉဢေႃႈ။ ပေႃးထၢင်ႇႁၵ်ႉၼႆ ၵဝ်ၶႃႈၵေႃႈ ၶၢမ်ႇႁဵတ်းၶၢမ်ႇတၢႆမႃး ၸုတ်ႈၵေႃႈ ၸုတ်ႈတူဝ်ၸုတ်ႈၶိင်းမႃး ၶႂ်ႈလူဢီးၸဝ်ႈ ၵဵဝ်ႇၵၼ်ၼႆၼႆႉ ၵဝ်ၶႃႈႁၵ်ႉဢေႃႈ။ ႁဵတ်းမႃး ၸွမ်းၶႂ်ႈတႄႉတႄႉ ၵဝ်ၶႃႈ မႃးၸွမ်းၶႂ်ႈတႄႉတႄႉ ၶႂ်ႈဢဝ်ၽူဝ်လီမေးမၢၼ်ႇၼၼ်ႉၶႃႈ။ ပေႃးမိူဝ်ႈဝႃႈ မၼ်းပဵၼ်ၽူဝ်လီမေးမၢၼ်ႇၵၼ် ပေႃးၼႆတႄႉ ၵဝ်တေႁဵတ်းဝႆႉၸုၵ်းၸိုဝ်ႈ။ ပေႃးမႂ်းမႃးၸုၵ်းၸိုဝ်ႈလႄႈလႆႈ မႂ်းတေလႆႈပဵၼ်လုၵ်ႈၶူၺ်ၵဝ်။ ပေႃးမႂ်းမႃးၸုၵ်းၸိုဝ်ႈလႄႈဢမ်ႇလႆႈ လၢပ်ႇယူႇၼိူဝ်ၶေႃးယူႇတႄႉ မၼ်းတၢႆၼႄၵူၼ်း။ ဢေႃႈ ၼႆၼၼ်ႉၶႃႈ ၸူမ်းသိူဝ်းလႃႈ။ ယွၼ်းမိူဝ်းၼေႃႈ။ မိူဝ်း ၼၢင်းမုသႃႇ ၼၢင်းမတုလႃႇ ၸိၼ်ႇတရႃႇၼေႃႈ။ ဢေႃႈ ပေႃးဝႃႈ မႃးလႃႇသူ လိူဝ်ၼႆႉ 7 ဝၼ်း တေၵွႆးၸူၵ်းၸီႈဝႃႈၼႃႇ ၸႂ်ႈႁိုဝ်။ ဢဝ်ၵၢင်ထိူၵ်ႈဝႆႉၼႆဝႃႈ ဝႃႈၶုၼ်ႁေႃၶမ်း သႃႇမိၶုၼ်ႁေႃၶမ်း ဢဝ်လူင်းမႃးမူတ်း။ ႁဵတ်းၶဵင်ႇလူင် ႁဝ်းတမ်းဢုပ်ႇၸိုဝ်ႈ ႁဝ်းတမ်းဢုပ်ႇၸိုဝ်ႈ ၸိုဝ်ႈမႄႈယိင်း တၵ်ႉၵႃႈၸိုဝ်ႈမႄႈယိင်း ပေႃးပဵၼ်ဢီႇသႂ်ႇသဵင်ႈသဵင်ႈ ဢီႇယၢင်ႇၵႆႉ သႂ်ႇမူတ်းမူတ်း သႂ်ႇၼႂ်းႁူးလူင်ၼၼ်ႉ ႁႂ်ႈပႃးၵူႈၸိူဝ်ႉ ဢီႇၵူႈၸိူဝ်ႉၵူႈယိူင်ႈ ပေႃးမၼ်းမႃးၸူၵ်းလႆႈ လႆႈၸိုဝ်ႈ ဢီႇႁဝ်းတႅမ်ႈဢဝ်လႆႈလႄႈ ႁဝ်းလူဝ်ႇပၼ်တၢမ်ႇတၢႆမၼ်း။ ဢေႃႈ ႁဝ်းလႆႈတႅမ်ႈသႂ်ႇ ၸိုဝ်ႈၼႆႉ ၸိုဝ်ႈမႄႈယိင်း ပဵၼ်ၸိုဝ်ႈလၢႆလၢႆ တႅမ်ႈမၼ်းၼႃႇ ဢူႈပဵၼ်တဵမ်ဢူႈပိူၼ်ႈ ၸိုဝ်ႈလုၵ်ႈယိင်းမၼ်းၼႆႉ မီးၵေႃႉလဵဝ်ဝႆႉ မီးၽိုၼ်လဵဝ်ဝႆႉ မႃးၸူၵ်းဢဝ်ၵႂႃႇလႆႈ မီးယူႇ 987,654။ ဢီႇၸၵ်းၵႃႈဢီႇ တႅမ်ႈမၼ်းၵႂႃႇ ဝၼ်းထိုင်ယဝ်ႉ ၵေႃႈလႆႈဝႆႉ ပိူၼ်ႈၵေႃႈ ဢဝ်လေႃႉယထႃႇမႃႇ ၶႃႈၵေႃႈတႄႉ မႃးလႃႈ ၼႆၵေႃႈမႃး။ ပေႃးမႃးၽႅဝ်လူင် ပျႃႉၸၢင်ႇလူင် ၵေႃႈလႆႈဝႃႈမႃး။ လၵ်းမႃးလွၵ်ႇၶဝ် ယိပ်းၸိူၵ်ႈပႂ်ႉ ယိပ်းလႅဝ်းပႂ်ႉယဝ်ႉ။ ၸိူၵ်ႈတႃႇတေမႃးလႆႈလၵ်ႉၵႂႃႇ လႅဝ်းၼၼ်ႉ တေၶၼ်တၢႆၼၼ်ႉဢေႇ ပိူၼ်ႈပႂ်ႉယဝ်ႉ ၵႂႃႇမႃး လွတ်ႈသိုဝ်ႈ ပွတ်းၶႅပ်း ၵႂႃႇလႅဝ်းပႂ်ႉယဝ်ႉ။ ၸူၵ်း ပေႃးၸူၵ်းလႅဝ်း လႅဝ်းလႆႈလၢပ်ႈယူႇ လၢပ်ႈယူႇၼိူဝ်ၶေႃးယူႇၼႆႉ ႁဵတ်းၼႆၼေႃႈၼႆႉ။ ၵွင်ၸိုဝ်ႈဢၼ်လဵဝ်ဢၢႆႈႁိုဝ်ၼေႃႈ ၵဝ်ၵၼ်ၼႆႉ ၼႆႉ ၸိုဝ်ႈပဵၼ်ၸႅတ်ႈ လၢႆသႅၼ်ၼႆႉၼေႃႈ ပၢၼ်ၼႆႉ မၼ်းဢဝ်တိူဝ်ႉၼေႃႈ ၵတ်ႉတိသီႇလ ဢၢင်ႇႁုင်ႉတႃတၼ်း ႁၼ်တႃမွတ်ႇ ပေႃးၶႃႈလႆႈထိူၵ်ႈၵႂႃႇ လုၵ်ႈၸဝ်ႈၶႃႈ မၼ်းပႃးလႆႈ ၼၢင်းမထု မထုရၸိတရ ပေႃးလႆႈၸိုဝ်ႈၶႅၼ်းတေႃႈ ၸိုဝ်ႈၼၢင်းမႄႈၵႃႈလဝ်ႈ ဝႆႉၸႂ်ဝူၼ်ႉမႃးႁႃမိုဝ်းၵဝ်ၼႆႉၵႃႈ ၵဝ်လုၵ်ႈ ၵဝ်တဝ်ႈ ၵဝ်သၢဝ်း ၵဝ်ယိပ်း ၶဝ်မႃးတိူဝ်ႉမိုဝ်းၵဝ်ၼႆႉဝႆႉ။ ပေႃးဝႃႈၸိုဝ်ႈၼၢင်းမႄႈၼၢင်းၼႆႉ ပေႃးဝႃႈၸိုဝ်ႈၼၢင်းဢမ်ႇမီးၼၢင်းၼႆႉ ယႃႇပေမႃးတိူဝ်ႉမိုဝ်းၵဝ် ၵဝ်တေႁၢင်ႈဢဝ် မိုဝ်းၵဝ်ႁႂ်ႈမၼ်းယၢပ်ႇ ၼင်ႇၶီႈပိုင်ႈၶီႈၸိုင်ႈ ၸိုဝ်ႈၼၢင်းၼႆႉ မၼ်းဢဝ်လီ ၶဝ်ပေႃးတၢၼ်ႇပိၵ်ႇမိုဝ်း ပိၵ်ႇပိုင်ႈ ပိၵ်ႇမူတ်ႉ ပိၵ်ႇပူၵ်ႇ မီးလႄႈၵေႃႈ ၶိုၼ်ႈမႃးသေၵမ်း ပူၼ်ႉမႃးသေၵမ်း ၸပ်းမႃးသေၵမ်း တႃႇၼ သီႇလၶဝ် တႃႇၼၶဝ်ၼႆႉ ႁဵတ်းမႃး မိူဝ်းၼႃႈၶဝ် သူပဵၼ်ပေႃးတေပဵၼ်ၽြႃး ႁႂ်ႈမၼ်းလဵၼ်ႈၸွႆႈၵၼ် ပေႃးၼႆၵေႃႈ ၸိုဝ်ႈၼၢင်းမထုရၸိတၼႆႉ မီးၵူၼ်းတႂ်ႈ မူတ်းဢဝ်ၶိုၼ်ႈမႃး ၶႄႉၶႄႉ ၶႄႉၶႄႉ မႃးၸပ်းဢဝ်ၽႃႇမိုဝ်းလႆႈ ပေႃးတဵဝ်းယွတ်ႈယွတ်ႈ လွၵ်ႇၵႂႃႇမွၵ်ႇမႃးၼၼ်ႉၼေႃႈ မၼ်းဢဝ်တိူဝ်ႉၵၼ်လႃႈလူး ဢဝ်မႃး မၼ်းလီတူၺ်းဢဝ်ၼႃႇ ဢဝ်မႃးလီတူၺ်း ၶုၼ်ႁေႃၶမ်းၵေႃႈ မႃးငွၵ်ႈတူၺ်း ၵေႃႈမႃးငွၵ်ႈတူၺ်း မထုရၸိတရ ပဵၼ်မႅတ်ႉတႃႇၶျၢၼ်ႇၸႃႇ မွင်ႇသုၶသီႇလဝႃႇ မိူင်းပႃႇရႃႇၼသီႇ လွင်ႈတၢင်း လုၵ်ႈလၢင်းၵဝ် ထုၵ်ႇလႆႈဢဝ် ဢၢႆႈတုၵ်ႉၵတႃႇ ႁဵတ်းႁူဝ်ယဝ်ႉ ဝႃႈၼႆၵေႃႈ ဢေႃႈ ဝႃႈၼႆၵေႃႈ ဢႃးလူဝ်း လိုမ်းၸႂ်ဢၢႆႈဢိူၺ်း လိုမ်းၸႂ် ဢၢႆႈၶူၼ်လူင်ၶူၼ် သူၵေႃႈတိူဝ်ႉလူး သူတိူဝ်ႉလူး ဢၼ်ၼႆႉ ႁဝ်းၸူၵ်းလႆႈပႆႁဵင်ဝႆႉ ပၼ်ဝႃႈ သူပေႃးဢဝ်ၵႂႃႇ ပေႃးမီးလုၵ်ႈဢွၼ်ႇဢဝ်မေႃး သူၸူၵ်းလူး ပေႃးသူၸူၵ်း တေလႆႈဢီႈသင်ၵူၺ်းၵူၺ်း ၼေႃႈ သူၸူၵ်းလူး ႁူၵ်းၶူၺ် သူၸူၵ်းလူး ၼႆဝႃႈ ၼၼ်ႉလႄႈၶဝ် လုၵ်ႈၶူၺ်လူင်ၶဝ် ၸူၵ်းၶဝ်ဝႃႈ ထူၼ်ႈၼိုင်ႈၼေႃႈ တၵ်းဢွၵ်ႇမႃး ၵီႈတူၺ်း ဢီႇၵၢင်ႇ ဢီႇၵၢင်ႇ ဢဝ် ဝၼ်းၵၼ်ၸူမ်းမိုဝ်းလႄႈ ၶဝ်ၼွႆႉ လႄႈဝႃႈ ယၢမ်ႈလႆႈၵူၼ်းဢႃႈ မႃး ၸူမ်းထႅင်ႈ ထႅင်ႈၶူၺ် ထႅင်ႈၶူၺ်သွင် ၶူၺ်သွင် ၶူၺ်သွင်ၸူမ်း ၶူၺ်သွင်ၸူမ်း လေႃးၵႃႇ ၼႃႇႁဝ်းၼႆႉ တူၺ်း ဢီႇဝူၺ်း ဢႃး လူဝ်ႇလႆႈၵူၼ်းဢႃႈ ၶူၺ်သၢမ် ၶူၺ်သၢမ်ၸူမ်း ၶူၺ်သၢမ်ၸူမ်း လေႃးၵႃႇ ဢဝ်မႃးတီႈတူၺ်း ဢီႇလီ ဢီႇလီ မႃးဝႃႈ ဢီႇလီဝႃႈ ဢႃး လူဝ်ႇသူႇလႆႈၵူၼ်းဢႃႈ ၶူၺ်သီႇ ၶူၺ်သီႇ မႃးၸူမ်း ၶူၺ်သီႇၸူမ်း လေႃးၵႃႇ တၵ်းဢွၵ်ႇမႃးတူၺ်း ဢီႇမႄႈ ယိင်ႈလႆႈၵူၼ်းဢႃႈဝႃႈ ၶူၺ်ႁႃႈ ၶူၺ်ႁႃႈ မႃးၸူမ်း မႃးၸူမ်း လေႃးၵႃႇ တၵ်းဢွၵ်ႇမႃးတီႈတူၺ်း ဢီႇပိူဝ်ႇ ဢီႇပိူဝ်ႇ ၸၢင်ႈမႃး ၵေႃႈလႆႈ ၶူၺ်ႁူၵ်း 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 မႃးၸူမ်း လေႃးၵႃႇ တၵ်းဢွၵ်ႇမႃး ဢီႇငေႃး ဝႆႉယဝ်ႉ ဢီႇငေႃး ၼႆႉမူတ်းယဝ်ႉ။ ဝႃႈ ဝၢၼ်ႈမိူင်းဢဝ်သုၼ်ႇၸိူဝ်းၼႆႉ ဢဝ်ပၼ်လုၵ်ႈၶူၺ်ပၢႆဢဝ် သမ်ႉၼႆဝႃႈၼေႃႈ။ ပဵၼ်ၸဝ်ႈဢုပၢတ်ႈပိူင်မိူင်းၼေႃႈ။ ၵေႃႈႁႂ်ႈလုၵ်ႈၶႃႈသီႇလဝႃႇၼႆႉ ပဵၼ်ၽူႈပၢတ်ႈပိူင်မိူင်း ၼႃႇ ဝၢၼ်ႈမိူင်းမိူင်းသႂ် ဝၢၼ်ႈမိူင်းမိူင်းၵေႃႈ ၵႄႈယဝ်ႉ ၵမ်းၼႆႉ မၼ်းၸဝ်ႈၵေႃႈ မိူဝ်းယူႇမိူဝ်းၵိၼ်မိူဝ်းသဝ်း ၼႂ်းသိုပ်ႇတိူဝ်းမိူင်းၶမ်း မိူင်းမူၺ်ႇ ၸွင်ႇမိူင်းလူင် မိူင်းၼွင် မိူဝ်းႁဵတ်းတႃႇၼၵုသူဝ်ႇ မိူဝ်းႁဵတ်းသီႇလၵုသူဝ်ႇ မိူဝ်းၸႃႇၵသတ်ႉထႃႇ မိူဝ်းႁဵတ်းယွၼ်း မိူဝ်းယွၼ်းပူၼ်ႉၽၢၼ်ၵၼ်ၼၼ်ႉၼႆလႄႈ မိူဝ်ႈၼႆႉဝၼ်းၼႆႉ ပၢင်ပွႆးတြႃး တေႃႇၽြႃးပဵၼ်ၸဝ်ႈ ၶႂ်ႈဢဝ်ငဝ်ႈၶိုၼ်ႈပၢႆ ယိင်းၸၢႆးၵႃႈတင်းလၢႆၶႃႈၵႂႃႇ သၢမ်ယွမ်ႇသီႇယုမ်ႇ ၼုမ်ႇထဝ်ႈၸဝ်ႈၶႃႈ သင်ႇၶႃႇယႃႇ တင်းမူတ်းတင်းသဵင်ႈ ဢၼ်လႆႈမႃးထွမ်ႇတြႃး တေႃႇၽြႃးပဵၼ်ၸဝ်ႈၼႆႉ ႁႂ်ႈလႆႈသုၵ်ႉသႂ်ႇဝေႇ သုၶၶျၢမ်းသႃႇ လူၺ်ႈဢႃႇယုဝၼ်ႇၼသုၶ ႁဝ်းၶႃႈ မၼ်းၵႂႃႇဝၼ်းတႃႇမိူဝ်းၼႃႈ ႁႂ်ႈလႆႈၵိၼ်လႆႈလူႇ ယူႇလူၺ်ႈၵၼ် ဢီးသဵတ်ႈၸႃႇ သုၶၶျၢမ်းသႃႇ မီးသိၼ်မီးထမ်း မီးငိုၼ်းမီးၶမ်း မီးဢုတ်ႉၸႃႇပိတ်ႉၸေး မီးယဵၼ်းလီ ယဵၼ်းလီ ႁိူၼ်းလီ ယေးလီ ၵတ်းၸႂ်ၶေႃးၶျၢမ်းသႃႇ ၵႂႃႇဝၼ်းတႃႇမိူဝ်းၼႃႈ ႁႂ်ႈလႆႈၵိၼ်လူႇ ယူႇလူၺ်ႈၵၼ် ဢီးသဵတ်ႈၸႃႇ သုၶၶျၢမ်းသႃႇ မၼ်းၼင်ႇၵႂၢမ်းပၼ်တႃႇသူတွင်း ဢၼ်မုင်ႈမွင်းၼၼ်ႉ ႁႂ်ႈပျေႉၸုင်ႇ ဢၼ်ၶႂ်ႈလႆႈၶႂ်ႈပဵၼ်ၼၼ်ႉ ပျေႉၸုင်ႇ ၵူႈၵေႃႉၵူႈၵူၼ်း ၵူႈၶုၼ်ၵူႈၼၢင်း ႁႂ်ႈပေႃးဝၢင်းၶျၢမ်းသႃႇသေတႃႉၼေႃႈ။